Arahato sammāsambuddhassa tisaraṇamāhaṃ vandāmi sikho ပႃႇ ဢသိင်ႇယႃႇ။ သႃႇထု ၸဝ်ႈ သႃႇထု။ တွၼ်ႈၼင်ႈၸၢင်ႈၼႆႉ မိုဝ်းၶႃႈသွင်ႁႃႈ ႁဵတ်းၼင်ႇလူင်ႈမွၵ်ႇ 2 သွၵ်ႇ ႁဵတ်းၼင်ႇပိူၼ်ႈလၢင်ႇတၢင်ႇဝႆႈ ၸဝ်ႈၽူႈၽူင်းတႆႈ ႁူႉလႆႈမႃးၺၢၼ်ႇ ၽူႈၺၢၼ်ႇၼိပ်ႉပၢၼ်ႇ ၽြႃးတီႈတဵင်ႈ ၶီႇမႃႇဝဵင်းၸွမ် ၸွမ် ႁဵတ်းထႅဝ်ပၢႆမိုဝ်းၶိင်းငႃး ဢဝ်မိူၼ်ယဵဝ်ႈၽႃႉဢွင်ႇ ယွႆႈတွင်ႇၵိၼ်ၵတ်းတေႃးယေႃးၸူး ၼႃႈၽူႈၵၼ်ၼႃႈထူဝ်ၵေႃႈ ၵၼ်ၼႃႈတေႃး ၸဝ်ႈၽူႈၽူင်းဢၼ်ၶတ်းႁၢင်ႈလၢင်းယၢၼ် ၶႃႈၸိုင်ၵွမ်ၵၢၼ်ၵေႃႈ မိုဝ်းၶႃႈဢဝ်မိူၼ်ႁဵဝ်ႈပၢၼ်ႇ ၵူႈတၢင်းမူၺ်ၸွမ်းၼႆ ၵၼ်တေႃးၽြႃးၸဝ်ႈ ပီႈငဝ်းၵမ်းၼိုင်ႈလူးၵွၼ်ႇ ဢဝ် သွင်ဝႃႈ 10 ထႅဝ်ပၢႆမိုဝ်းၶိင်းႁႃး လႆႈဢဝ်မိူၼ်ပၼ်ၽႃႈၵဵင်ႇမႂ်ႇ တင်းတူဝ်တင်းၸႂ်လႄႈ ၸွင်ႇလႆႈပေႃး လႅၼ်ၶီႈယေႃး ဢၼ်ဢဝ်ဢွင်ႇဢဝ်သႅင်ၶမ်းလႅင် ၽြႃးၶိင်းႁႃး ဢိင်ၽႅင်တၵ်းသႅင်လၢင်းၽႄႈ ယွၼ်ႇယၢၼ်သၢင်ႈလႄႈ မိုဝ်းၶဝ်မိူၼ်တင်းမူးလႄႈ ပၢၼ်ၶီႈၶူၺ်ဢွမ် ၽိုင်ႈမႅင်တွမ်ပၢၼ်ၶူဝ်လူင် မွၵ်ႇ 2 သွၵ်ႇလႄႈ ဝူၼ်ႉၼႃႈယဝ်ႉ။ မိူဝ်ႈၼႆႉဝၼ်းၼႆႉ ထမ်ႇမေႃး ပၼမေႃး ၶႃႈတၵၼ်ႇတေႃးတြႃး တေႃႇၸဝ်ႈႁဝ်း ပေႃးသုၵ်ႉသဝ်းသီမူၼ်ႈ လူၼ်ႉၽႃႇမိူဝ်းၼႃႈ တေၼင်ႇလၢတ်ႈၵၢၼ်မျၢတ်ႈ ပေႃးလၢတ်ႈယဝ်ႉလႄႈ တိူဝ်ႉၵိၼ်ၶႂၢင်ႉလႆႈ ထႃႈၵူၼ်းမၼ်းယႃႇ ၶႅၼ်းဢဝ်ၵႃႈၸိုဝ်ႈယိၼ်းဢီး ငၢႆႈၼမ်ႉသႅၼ်ၵဵဝ်ႇ သွင်ဝႃႈ ၵၼ်ႇတေႃးသင်ႇၶႃႇ မႃႇတႃႇပိတႃႇ သႃႇရိယႃႇ ၸဝ်ႈၶႃႈတႃႇၵူႈလဝ်ႈတွင်းပၢၼ် ႁႂ်ႈပေႃးလွတ်ႈသေယၢၼ် သူပူႇသႃႇပႃႇပႃႉ မဵဝ်းဢၼ်လွင်ႈၸႃႉလွင်ႈမႆႈလွင်ႈၶႆႈ ဝၼ်းၼၢဝ်ႁၢဝ်ၶူၼ်မူၺ်ႉ ၶိုၼ်ႈၸိူမ်ႈၸိၼ်ႉၼမ်သႃႇတင်းသဵင်ႈ လႆႈလွတ်ႈၵႃႈ ႁႂ်ႈပေႃးလႆႈလွတ်ႈၵႃႈ ၶႃႈၵူႈမၼ်းယႃႇ တိမ်ၼွၵ်ႈတူႇလီၼႃႇ သႃႇ ၼင်ႇဢၼ်တြႃးလႄႈ ၶဝ်ၵႃႈ ၶႃႈၼင်ႇဢၼ်တြႃး ၶႃႈၸိုင်မူႇၸႃႇဢိင်ဢၽႅင်လႄႈ ၵၼ်ႇတေႃးၽြႃးပဵၼ်ၸဝ်ႈလႄႈ မုၼ်ဢသႅင်ၽူႈငိူင်ႉၵႂၢမ်းၵိူင်း ဢိင်ဢၸမ်ၵေႃႈ တြႃးမီးၼမ် 80000 သဵင်ၵျၢမ်း ၶႃႈတင်းၶုပ်ႉၸမ်ပၢႆတိၼ်ၵေႃႈ ယွၼ်းယၢၼ်တၢင်းၶိၼ်သၢင်ဢလႄႈ တဵမ်မၼ်းတပေႇယႁၼ်ဢရိယသင်ႇၶႃႇ မျႃးပွင်ၶႃႈတၵ်ႉၶူးသူဝတ်ႉတွင်း ဢိင်ဢမုၼ်ပဵၼ်ၶုၼ် 30 ဝႅၼ်းမိူင်း ၶႃႈတၵ်ႉၶွမ်ၵိူင်းၵူႈ ၸႃႇမတႃႇပိတႃႇသွင်ပႃး သီႇဢသမ်ႇမႃႇ ၼႂ်းပီဝၼ်းၵႃႈ ၵႅၼ်ႇသၢၼ်သႂ်လႄႈ ၶႃႈတၵ်ႉၵူႈၸေႃႇၵူႈလုၵ်ႈၵီႈလီ ၵူႈယေႃႇဝူမ်ႈၵႂၢမ်း ၶူပ်းၼွမ်းလႄႈ တၢင်ႇၸႂ် တၢင်ႇၵိၼ်ၵဝ်ႈ တၢင်ႇၵိၼ်ၵဝ်ႈ ၶႃႈၸဝ်ႈယွၼ်းၵၼ်ႇတေႃးၼၼ်ႉတႁႃႉ ၸဝ်ႈပီႈမီးလွင်ႈတၢင်းမူၼ်ႈလမ်သဝ်း သၵ်းၸွင်ႇသမ်ႉသေလွင်ႈၼႆယဝ်ႉ။ ၼင်ႇသမ်ႉပေႃးလႆႈၵတ်းၸႂ်ယဵၼ်ၸႂ်ၼႆ မိုဝ်းၶႃႈၸွင်ႇဢဝ်တၢင်းဝႃႈသေ ဢဝ်ဝႃႈတၢင်းဝႃႈမႂ်ႇၼူၼ်းလမ်းလႄႈ ၸၢမ်ၶမ်းဢွင်ႇယွင်ႈ ဢဝ်မိူၼ်မူႇၼွင်ၵၢင်ၶႆႇ ငႃးပၢႆသႃႇရၽီႇ ၼႅင်သီႇဢွမ်ႁွႆး ၶႃႈတၵ်ႉၵႂၢမ်းၵူၺ်းဢိင်ပႅင် တၵ်ႉသႅင်မုၼ်ႁိုဝ် ၵႂၢမ်းၵိူင်းဢဝ်ပေႃးၸိုၼ်ႈသၼ်ႇၼႃႇသႂ် ႁႂ်ႈပေႃးလူင်ႉလႅင်းလူင်ႉလပ်း ၵူႈတၵ်ႉဢၵျွင်းလွင်ႈမီးၵူႈၶိုၼ်းၶမ်ႈဝၼ်းၼႂ် ႁႂ်ႈပေႃးလႅင်းလႅင်းသႂ် ၶိုဝ်းထမ်ႇမတေႇသၼႃႇ ဢႃႇယုဝၼ်းငိုၼ်း ႁႂ်ႈပေႃးၵမ်ၶိုၼ်းလႄႈမျႃးၵွင် ႁႂ်ႈပေႃးလွတ်ႈတၢင်းသဝ်းမွင် လႆႈၵျူဝ်းပွင်ထမ်ႇမတေႇသၼႃႇယဝ်ႉ။ ၸွင်ႇဝႃႈ မိုဝ်းၵေႃႈတၼ်း ဝၼ်းၵေႃႈၵႃႈ ၸင်ႇဝႃႈ ဝၼ်းၵေႃႈၼီႈ လိူၼ်သီႇလွင်ႈသွင်ၶမ်ႈ ငဝ်းၸမ်ႉမႃးၶိင်ႇ ၼင်ႇႁိုဝ်ပေႃးတၢင်းလွတ်ႈသေ ဢုပႃႇၸူဝ်ႇလိင်ႇသိပ်း မႃးၸိူဝ်းယႃႇတိူဝ်းသၵ်းၽဝ်ႇ ၼင်ႇဢၼ်တူဝ်ၵဝ်ႇႁၢင်ႈၶႃႈ တၵ်းလႆႈထုၵ်ႇပျႃး ထမ်ႇမဝူင်ႈၵႅၼ်ႇၸဝ်ႈ တေႇသၼႃႇပၼ်မုၵ်ႉၸုမ်းၸိူဝ်း ဢၼ်တီႈၶုၼ်လႄႈၼၢင်း သၢင်ႇသဝ်တီႈႁိင်း ၼမ်ႉတဵင်ဢိုမ်ႈ ၼမ်ႉတဵင်လေႃႇ လတ်းလေႃႇတၼ်းၶဝ်ႈ ဢၼ်တီႈလင်ၶိုဝ်း ၽႂ်ၵေႃႈပေႃးလႆႈၵတ်းၸိုၼ်ႈဢေႇၵေႃႈ ဢဝ်မုၵ်ႉၸုမ်းၸိူဝ်း ၽႂ်ၵေႃႈပေႃးလႆႈၵတ်းၸိုၼ်ႈဢေႇၵေႃႈ မိူၼ်ယိူင်ႈၵႂၢမ်းလႆႈသုတ်း မိူၼ်ယိူင်ႈၵႂၢမ်းလႆႈမွင်းမုင်ႈမွင်းတွင်းတႃ ၽႂ်မၼ်းၵေႃႈ ပေႃးလႆႈယိၼ်းမူၼ်ႈၸႂ်သိုဝ်ႈ ၼႃႇၵႃႇၶႃႈၵေႃႈ ၵၼ်ၼႃႇတေႃး ၽြႃးတြႃးသင်ႇၶႃႇ မႃႇတႃႇပိတႃႇ ၸႃႇရိယႃႇႁႃႈၸဝ်ႈ ၶူးလဝ်ႈတွင်းပၢၼ်ႇ ၸွမ်းၼင်ႇၺၢၼ်ႇၼႃႇသွႆး ၶႃႈၵေႃႈ တၵ်းလႆႈပွႆႇပျႃး ထမ်ႇမတေႇသၼႃႇ တေႃႇႁႂ်ႈပေႃးလီပျေႃႇလီမွၼ်း ၸွမ်းၼင်ႇသိၵ်ႈငႃးတူၼ်ႈမၼေႃးၵႃႇယီႇ ႁႂ်ႈပေႃးၶဝ်ႈပဵၼ်ဢထိပီႇပွင် သႅင်လႅင်းႁႃၵႂႃႇ ႁႂ်ႈပေႃးၶဝ်ႈပဵၼ်ၼႃးသႃႇထွမ်ႇမၢတ်ႈ ၵႂၢမ်းလၢတ်ႈၵႂၢမ်းၶႆႈၼႃႇ ႁႂ်ႈတၵႃႇၵဵပ်းလႆႈမႃးထွမ်ႇ သၢမ်ယွမ်သီႇယုမ်ႇ ႁႂ်ႈပေႃးမႅၼ်ႈတင်းၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈလဵၵ်ႉပႆႇယႂ်ႇၵၼ်လႄႈ တင်းသဵင်ႈ ပၸ်ႉၸိင်ႇ တဵၼ်းဢဝ်ဝႃႈ သင်ႇၶႃႇ လူႇၸုင်ႇယႃႇ ၽႂ်ၵေႃႈ ႁွတ်ႈမႃးၵၼ် ဢဝ်ၵျွင်းလူင် ၽႂ်ၵေႃႈ သူင်လွင်ႈတၢင်းလီ ပေႃးထၢၼ်ႇသႅင်သီ မိူဝ်ႈၼႆႉ ႁဵတ်းပၢင်ပွႆး ထမ်ႇမတေႇသၼႃႇ တေႃႇၶုၼ်ၵေႃႈ ပေႃးပျေႃႇ ၼၢင်းၵေႃႈ ပေႃးမူၼ်ႈ ၵူၼ်းပီႈၵႅၼ်ႇ ႁူၼ်ၶႄႇၶႃႈ ၵူႈလၢႆး ထႃႈၽႂ်ၵေႃႈ ၵႂၢင်ႈပူၼ်ႉတၢင်းၶဵဝ် ၼင်ႇႁိုဝ်သမ်ႉ ပေႃးလႆႈၵတ်းၸႂ်ယဵၼ်ဢေးလႄႈ ၽေးၵၢင်တင်းလၢႆ ၶႃႈၵေႃႈ လႆႈဢိင်ဢႃႇသီႇ မဵဝ်းလီမဵဝ်းၵွင် ယၢမ်းၽွင်းသူႇလႃႇ သတိ 12 ၼၢင်း ပၢင်းၶၼ်ဝႆးဝႆး ၵႂၢမ်းတႆးလႅင်ၵႃႈၵေႃႈ ၽႃႇသႃႇၵႃႈမေႃႈ ၼႃႇမေႃပဵၼ်ႁူဝ်ၵေႃႈ ၶႃႈတေဢဝ်တူဝ်ဢဝ်ၸႂ် ပိတ်ႉတႃႇပၢင်း မဵဝ်းၼၢင်း 12 ၼေႃႈ ၶႅၼ်းတေႃႈလူင်းၵွင်ဝႆးဝႆး ၵႂၢမ်းမႃးတႆးၼႄပၼ် ၶုၼ်ၼၢင်းတွင်းၼႂ်းၵျွင်းလင်လီ မႄႈသီမႃးၼေႃႈ မူတ်းသေႃးၶဝ်ၽွင် ၽႂ်ၵေႃႈမႃးထွင်ၼႂ်းပွႆး ႁူဝ်ၸႂ်ၸမ်ၸွႆႈ ဢမ်ႇၵႃးလီလွင်ႈမျၢတ်ႈ ၸၢတ်ႈဢၼ်ႁဝ်းလႆႈမႃး ၸၢတ်ႈဢၼ်ႁဝ်းလႆႈၺႃးလႄႈ သႃႇသၼႃႇၶမ်းၸဝ်ႈပဵၼ်ၸဝ်ႈ ၽႂ်ၵေႃႈၶႅၼ်းတေႃႈ ပေႃးလွတ်ႈၵၢင်လွင်ႈတၢင်းမူၼ်ႈလမ်သဝ်း ၽႂ်ၵေႃႈပဵၼ်ၸဝ်ႈသူႇတေႃႇယဵၼ် ၶုၼ်ၼၢႆးၵျၢင်ႉမျၢတ်ႈ ၸၢတ်ႈႁဝ်းလႆႈၺႃး သႃႇသၼႃႇၶမ်းၸဝ်ႈ ပဵၼ်ၵေႃႈမၼ်းၵႅၼ်ႇၵွႆႁိုဝ် မိူဝ်ႈၼႆႉ ၽႂ်ၵေႃႈပေႃးလွတ်ႈၵၢင်ပူၼ်ႉတၢင်းလင်လမ်ၽိုဝ်းၼႆယဝ်ႉ။ ၸွင်ႇဝႃႈမႃးၵေႃႈမႃးတႃႉ မႃးၵေႃႈမႃးယဝ်ႉ ၽြႃး 12 ၼေႃႈ မႃးထွင်ဝႆးဝႆးလႄႈ ၵႂၢမ်းတႆးၽႃႇသႃႇ လႅင်ၵႃႈၵႂၢမ်းႁေႃး သၽေႃးယိင်းမၢႆ သၢႆသႅင်ၶိူဝ်းထမ်း ၶမ်းမႃးလႅင်သႅင်လၢဝ် ၽြႃးႁေႃးမႃးတဵမ်လႂ် ၸွမ်းဢၼ်ၼင်ႇဢၼ်ၵၢင်ၸႂ်ႁဝ်းတွင်း ပဵၼ်ႁိမ်းၵျွင်းမျႃးပွင်လႄႈ ၽႂ်ၵေႃႈပေႃးသၢၼ်သႅင်သီႇ ႁႂ်ႈပေႃးလႆႈၵဵပ်းမႃးတေႃႇလွင်ႈတၢင်းလီ ႁႂ်ႈပေႃးႁူႉဢဝ်လွင်ႈၵိၼ်လွင်ႈတၢၼ်း ဢၶၢၼ်းၵူႈၶိုၼ်းၶမ်ႈဝၼ်း ပီသၢၼ်သႅင်သီႇ မိူဝ်းၼႃႈ ၼွင်ႉလႃႈၸူဝ်ႈပႆၵႂႃႇၼိပ်ႉပၢၼ်ႇဝႃႈ ယိင်းၸၢႆးၼႃႈၼၢႆးမုၵ်ႉၸုမ်းၵေႃႈ လႆႈယၢၼ်ႁွင်ႈႁိူၼ်းႁေႃ လႆႈမႃးထမ်ႇမတေႇ လႆႈမႃးပဵၼ်ထမ်ႇမသဝၼႃႇၵေႃႈ တေႃႇမဝ်လၢၼ်ယဝ်ႉ။ ၸွင်ႇဝႃႈ မိူဝ်ႈၵေႃႇတၢၼ်းၵေႃႈ ဝၼ်းၵဵင်ႇၵႅၼ်ႇၵွႆၵႃႈယဝ်ႉ တေမၼ်းတၵႃႇပႃႇပီႈလုင်း ဢပူႇတဵၼ်း မႃးၼင်ႈယူႇထွမ်ႇလိၵ်ႈ ၸဵမ်ၵႃႈၵိုၵ်းပႃး တၵႃႇၼွင်ႉတင်းသဵင်ႈ ၽႂ်ၵေႃႈ ပၵ်းၵပႂ်ႉၸႂ်လီၸႂ်မျၢတ်ႈ ၸၢတ်ႈႁဝ်းဢႃႇသျႃႇတၵႃႇ လႆႈမႃးၵိူတ်ႇႁူဝ်ပုပ်ႉမႃး မျၢတ်ႈဢၼ်သႃႇသၼႃႇၽြႃးပဵၼ်ၸဝ်ႈ 2524 ၶူးဢုတုၵိင်းမၢၼ်ႇ မိူဝ်ႈၼႆႉ ၶဝ်ဝႃႈပဵၼ်မိုဝ်ႉတၢၼ်ႇဝၼ်းၵႃႈ ၸင်ႇဝႃႈ ၽႂ်ၵေႃႈႁဵတ်းပွႆးထွမ်ႇလိၵ်ႈ သဵၼ်ႈတိၵ်ႈမႂ်ႇႁိုဝ် တေၼႃႇဝႃႈလႆႈတၢၼ်ႇၵုသူဝ်ႇၽၢၼ်ႇ ႁဝ်းလႄႈႁႃႉ လႆႈၺႃးမိူဝ်ႈၵၢပ်ႈသႃႇသၼႃႇၽြႃးပဵၼ်ၸဝ်ႈ တၢင်းႁိုဝ်သႂ်ႇႁိူင်း ပိူင်ၵေႃႈ ပေႃးထၢၼ်ႇၵေႇၵူႈႁိူဝ်ႈႁူဝ်ၵွၼ်ႇ လွင်ႈတေႇၸႃႇ လွင်ႈသႃႇသၼႃႇလႅင်းတွၵ်ႇ ယိူင်းလိူၼ်မွၼ်း လွင်ႈသႃႇသၼႃႇၽွင်တိုၵ်းယၢင်ႈၶျွတ်ႈၽီၵွၼ်ႇ ၸွင်ႇဝႃႈ ၵမ်းၼႆႉ ၼင်ႇႁိုဝ်ၼုမ်ႇထဝ်ႈၸဝ်ႈၶႃႈ ပႃးပီႈပႃးတၢၼ်းပႃးႁွင်ႇ ဝၼ်းတူၵ်းဝၼ်းဢွၵ်ႇ ၼႂ်းၶွၵ်ႈၶႃႈၼႆႉ ပီႈပျေႃႇ တီႈဝႅၼ်ႁိူၼ်းၼႃႈ ၶေႃၸမ်ၼမ်တဵင်လိုၼ်းၼႆႉ ၽႂ်လႂ်ၵေႃႈ ႁႂ်ႈပေႃးလႆႈယူႇလူၺ်ႈယူႇၼႃႈ သုၶၶျၢမ်းသႃႇ ဢဝ်ၼႆႉၵႂႃႇဝၼ်းတႃမိူဝ်း ပႃႈၼႃႈတၵႃႇပႃႈပီႈ တီႈၼႂ်းဝဵင်းလၢင်းၶိူဝ်းၸိူဝ်းၸုမ်း ၽူႈလႂ်ၽႂ်သေမဝ်ႇဝႃႈ ၼႆႉၵႂႃႇဝၼ်းတႃမိူဝ်း ပႃႈၼႃႈၼၼ်ႉ ၽီၵျၢမ်ႇယႃႇၵျၢမ်ႇလႆႈၼႃႈ သတ်းၵျၢမ်ႇယႃႇၵျၢမ်ႇလႆႈ ၼမ်ႉယႃႇလႆႈ ၾႆးယႃႇမႆႈ ၵႃႈပဵၼ်လွင်ႈၶႆႈလွင်ႈၼၢဝ် တင်းသဵင်ႈတင်းလၢႆၼၼ်ႉ ႁႂ်ႈလႆႈဝိၼၢတ်ႈၵၢတ်ႇၵၢင် မိုၼ်ႇၸူဝ်ႈႁႅၼ်ၶႅၼ်ၽွမ် ၸူဝ်ႈမူႇႁႂ်ႈလႆႈၵၼ်ၽူႈႁိူင်းပိူင်းထွင်ႇ ၵႃႈပဵၼ်ၶေႃႈၵျူဝ်းၵျၢမ်ႇမႃး 16 ၵႃႈပႃးၵေႃႈ ယႃႇပေပွင်ႇ 32 ၸိူဝ်ႉၵေႃႈ ယႃႇပေႁွတ်ႈ ႁႂ်ႈပေႃးလွတ်ႈတၢင်းၵၢင်သေၼႃႇ 96 ၵႃႈၸိူဝ်ႉ ယႃႇတိူဝ်ႉၸၵ်းၽဝ်တူဝ်ၵဝ်ႇၸႂ်ၵဝ်ႇ ႁႂ်ႈပေႃးယူႇပျေႃႇၵိၼ်သႃႇ ၼင်ႇၵႃႈၵျၢမ်ႇမႃး ၽေးလူင် 25 ပၼႃႇပလၢင်ႇ ပႃႇသၢႆႉပႃႇၶၢဝ် ဝၼ်းတူၵ်းဝႃႈႁွင်ႇၽွင်ႇပႃႇၸၢၼ်း ၼၼ်ႉၵေႃႈ ယႃႇပေတဝ်ႈ တဵမ်ထဝ်ႈတဵမ်ၼုမ်ႇ ၸုမ်းမူႇလႆႈယူႇပႂ်ႉထွမ်ႇ လိင်ႈၵေႃႈၵူႈၶျူပ်ႇၽၢၼ်ႇ ႁႂ်ႈပေႃးလႆႈမီးလွင်ႈတၢင်းဝိၸႃႇၺၢၼ်ႇ ႁႂ်ႈပေႃးလႆႈပဵၼ်သူႇၵွင်း သူႇမျၢတ်ႈ ၵူႈၸၢတ်ႈၸၢတ်ႈ လႆႈလွၼ်ႉယွၼ်းသူႇၼိပ်ႉပၢၼ်ႇ တေႃႇမဝ်လၢၼ်ႇ ၶိုၼ်းၶမ်ႈဝၼ်းသၢႆ ၵႃႈပဵၼ်ၽေးၽယႃး ယႃႇတိူဝ်ႉ ၽေးၵူႈၸိူဝ်ႉ ယႃႇၶွင်ႈ ၵူႈလွင်ႈႁႂ်ႈၵၢင်ၶႂႃႇ ၵူႈမၢၼ်ႈ ယႃႇၽေးႁႂ်ႈပီႈၶဝ်ႈမႃးၵႆ ၽေးၵေႃႈပီႈၶဝ်ႈမႃးၵႆ ၽႂ်ၵေႃႈသုၶၶျၢမ်းသႃႇ သုၶမင်ႇၵလႃႇ ပၼ်ၵူႈယိင်းၵူႈၸၢႆး ႁတ်းႁၢႆးၵႂႃႇတင်းသဵင်ႈတင်းလၢႆ။ ၸွင်ႇဝႃႈၵမ်းၼႆႉ ၽႂ်လႂ်ၵေႃႈ ပေႃးလႆႈၵတ်းၸႂ်လီၵွင်ႈယဝ်ႉ တီႈဢၼ်ၼႂ်းၵျွင်းလင်လူင် ၽႂ်ၵေႃႈၸႂ်ႁူင်သိူဝ်းၸွမ်း ဢီႈဝူမ်လူင်လၢင် ပဵၼ်ပၢင်ဢိၼ်းတြႃး ပၵ်းပႂ်ႉၵဝ်မႃး မိူဝ်းမႃးလႄႈ ပဵၼ်ၸုမ်းပဵၼ်ၸိူဝ်း တၵ်ႉၵႃႇႁဝ်းၶဝ်လၢင်ၶိူဝ်းၼေႃႈ ၽႂ်ၵေႃႈမီးႁူသွင်ဢၶွၼ်ႇဢွၼ်ၵၼ် ယိၼ်းသီႇတြႃး ၽႅဝ်မႃး ဢွၼ်ၵၼ်တွင်းသႃႇယႃႇ တူၵ်းႁၢႆၼႃႇ ထမ်ႇမတေႇသၼႃႇ တေႃႇႁေႃးၽေႃႇပၼ် ၼုမ်ႇလေႃးလႄႈတၢင်းထဝ်ႈ ၸဝ်ႈလေႃးလႄႈတၢင်းၶႃႈ ပႃႈလေႃးလႄႈတၢင်းပီႈ ၽႂ်ၵေႃႈဢဝ်ၸေႇၼႃႇၶီႈ ပေႃးတၼ်းမူၵ်ႉၵၢၼ် ပႂ်ႉထွမ်ႇပႂ်ႉတုင်း ၼမ်ႉၼၢႆးသၢၼ် တူၵ်းသယွတ်ႇပဵၼ်ပုၵ်ႈ ၽႂ်ၵေႃႈမီးသုၵ်ႈၸႂ် မႃးၼွမ်းမူတ်းၸေႃႇ ႁၢင်ႈၶျေႃးၽၢၵ်ႇပွတ်ႇၶဝ်ၸိုၼ်ႈ ပေႃးတၼ်းလိူၼ်ၶိုၼ်ႈ 15 ဢႃႇ ပႂ်ႉတုင်းၼမ်ႉၼၢႆး ႁႂ်ႈလူင်းႁူးမၼ်းဢမ်ႇပဵၼ် ဢႃႇ ႁူးမၼ်းဢမ်ႇပိူင်ၵၢတ်ႇ တႄႉဝႃႈ တြႃးမျၢတ်ႈ မိူၼ်ၼင်ႇၼမ်ႉၼၢႆးၼၼ်ႉဝႃႈ တူၵ်းသူႇႁတ်ႉထယႃႇ မႃးႁူဝ်ၸႂ်ၼႃႇလူင်ထၢတ်ႈ ၽႂ်ၵေႃႈထွမ်ႇယိၼ်း ပေႃးမျၢတ်ႈ မိူၼ်ၼင်ႇၵႂၢမ်းဝဝ်ႈတႃႉဝႃႈ ဢၼ်တေႁေႃးၼႄပၼ် တၵႃႇႁဝ်းၶဝ်ၶမ်ႈၼႆႉ ပဵၼ်တြႃးမူႇလႂ် ႁူႉလႂ် တူၺ်းလႂ် ၵျႃႉမႃးလႂ် ပေႃးဝႃႈၼႆၵေႃႈ ႁဝ်းတေထုၵ်ႇၵၢပ်ႈယႃႉ ထမ်ႇမတေႇသၼႃႇ ဢၼ်ၼႃႇႁဝ်းတေႁေႃးၵႂႃႇၼႆႉ လႆႈၸိုဝ်ႈဝႃႈ တႃႇၼလီ တႃႇၼမျၢတ်ႈၵေႃႈလီ မီး သီႇလလီ သီႇလမျၢတ်ႈၵေႃႈလီ မီး ပေႃးဝႃႈၶီႈၽႃႇဝၺႄႇ သၼ်ႇထိတေႇၵႃႈလႂ်ၵေႃႈ ယႃႇပေလိုမ်းတႃႇၼသႃႇမိ ယႃႇပေလိုမ်းသီႇလသႃႇမိ ဢၼ်ဝႃႈၼႆႉ ႁဝ်းၸင်ႇလႆႈႁေႃးၵႂႃႇ ႁႂ်ႈဢၼ်တၵႃႇၶဝ် ပေႃးလႆႈၵဵပ်းဢဝ်တွင်းၸေး လႄႈ ၶူၼ်ၸေးၼႆႉ 14 သွင်ႁူ ၵဵပ်းလူတွင်းၽင်း ၵႂၢမ်းၶမ်းသႅင်လၢဝ်ၼႆႉ ႁႂ်ႈပေႃးပေတၢင်းဝတ်ႉတၢင်းၼၢဝ် ၶုၼ်ၶဝ်ၼၢင်းၶဝ် ပေႃးယိၼ်းလီၼႃႇ သႅင်တြႃး ပၵ်းပၵ်းၵဝ်မႃး ပေႃးယိူဝ်ႈယႂ်ႇသၢႆတြႃး လႆႈယိၼ်းယေႃး ပေႁႂ်ႈတူၵ်းႁၢႆ ၶိုၼ်းၶမ်ႈၶႃႈၶိင်ႇဝႃႈ ဢွၼ်ၵၼ်တွင်းယိၼ်းလိၼ်း သႅင်တြႃး ပၵ်းပႂ်ႉၽႅဝ်မႃးၼႂ်းၵျွင်း ပႂ်ႉမွင်းထေႃႇ ပႂ်ႉမွင်းၶေႃႈၵႂၢမ်းၸဝ်ႈႁေႃသွၼ် ႁႂ်ႈပေႃးလႆႈၸိဝ်ႈထွၼ် မီးဢုပႃႇၸုလိင်ႇယဝ်ႉ ၼင်ႇဢႃႇၵၢၼ်ႇၼွႆႉ တေသေႃးၸေႃး ၸေႇၼႃႇတၵႃႇ ၼုမ်ႇလေႃးလႄႈ တၢင်းထဝ်ႈ ၸဝ်ႈသြႃႇၶဝ်ၵေႃႈ ၸဝ်ႈတင်းသဵင်ႈၼေႃႈ။ ၶမ်ႈမႃးၼႆႉ ႁဝ်းလႆႈထွမ်ႇၵႂႃႇ ထွမ်ႇၵႂႃႇ ၸွမ်းၼင်ႇ တႃႇၼလီ သီႇလမျၢတ်ႈ ပေႃးဝႃႈ ၸၢတ်ႈၽီၸၢတ်ႈၵူၼ်း သိူဝ်းလူၼ်းမူၼ်ႈပျေႃႇလႄႈ ၵျေႃႇၵျႃႉၵျႃႉ ပေႃးဝႃႈ တႃႇၼသႃႇမိ သီႇလသႃႇမိ ၽႃႇဝၼႃႇသႃႇမိ သၢမ်ပႃးၼႆႉ မၼ်းလီၼႆႉ ၸီႇပိူၼ်ႈပူၼ်ႉသဵင်ႈ တီႈၼႆႈဝႃႈ ယၢမ်းၶိင်ႇဝႃႈ ပေႃးဝႃႈ တႃႇၼလီ သီႇလလီ ၽႂ်လႂ်ၵေႃႈ မၼ်းလႆႈၵႂၢင်ႈပူၼ်ႉ တၢင်းမႆႈၸူဝ်းလိင်ႇ ဢၶိင်ႇၶိင်ႇ ႁိုဝ်တွၼ်းယႃႇၽေး ၵတ်းၵိၼ်ဢေႇ တေလိူဝ်တွၼ်း ၽွင်းမိူဝ်ႈၵိၼ်မိူဝ်ႈၼွၼ်းၵေႃႈ မၼ်းတေယိၼ်းမူၼ်ႈၸႂ်သိူဝ်း။ ၸွင်ႇဝႃႈ ၶမ်ႈၼႆႉ လႆႈၶျွတ်ႈတၵႃႇၼုမ်ႇ တေႃႇတၢင်းသဝ်း တေႃႇတၢင်းၶႃႈ ၼႂ်းသၢင်ႇလိၼ်ထုင်ႉမိူင်း ထုင်ႉလၢင်ၶိူဝ်း ၽႂ်လႂ်ၵေႃႈ ၶႅၼ်းတေႃႈ ပေႃးလႆႈယိၼ်းမူၼ်ႈၸႂ်သိူဝ်း။ ၼၼ်ႉ တႃႇၼသၢမ်ပႃးလႄႈ သီႇလသၢမ်ပႃးၼႆႉ တၵႃႇမျႃးၶဝ် တွင်းဢဝ်လွႆးလွႆးၼႃႇ ၵမ်းၼႆႉ ႁဝ်းၵေႃႈ ဢဝ်သေ ၸွမ်းႁွႆးၼႄပၼ် ၶုၼ်ၼၼ်ႉ ၼင်ႈတွင်းၼႂ်းၵျွင်းၼိူဝ်လိၼ်ၼႆႉ ပၵ်းပိူင်ၶုၼ်ၵေႃႈမီးသိၼ် ၼၢင်းၵေႃႈမီးထမ်းၼေႃႈ ဢမ်ႇၼၼ်ၵေႃႈမီးတင်းသိၼ်ၼႃႇ သတ်ႉထႃႇ ဢမ်ႇဝွတ်ႈဢမ်ႇဝႆႉ ဢၼ်လႂ်ၵေႃႈ ၸႂ်ၸွႆႈတၢင်းလီယဝ်ႉ မိူဝ်ႈၼႆႉ ၽႂ်လႂ်ၵေႃႈ ၼင်ႇႁိုဝ်တၢင်းၶီပေႃးၵႂၢင်ႈ ၼင်ႇႁိုဝ်တၢင်းလီပေႃးမႃး ဢၵျူဝ်းတြႃးပေႃးမႃးပေႃးထွၵ်ႈ ယွၵ်ႇပၼ်တၵႃႇႁဝ်းၶဝ် ၼုမ်ႇမႃးထဝ်ႈၸဝ်ႈၶႃႈ တႄႉၼႃႇဝႃႈ ယၢမ်းၶိင်ႇ လႆႈထွမ်ႇထမ်ႇမတေႇသၼႃႇယဝ်ႉ ႁဝ်းပေႃးလႆႈၸိတ်ႉပဵၼ်ယိင်ႈယိင်ႈ တွင်းဝႆႉၸဵမ်ငဝ်းလွတ်ႈပၢင်ပၢႆး မၢႆဝႆႉပဵၼ်လွင်ႈတၢင်းလီ ပီၶမ်ႈၶိုၼ်းၼႂ် ပေႃးၸၼ်ၸႅင်ႈသႂ် တြႃးၼႆႉ ပေႃးလႆႈထွမ်ႇၵႂႃႇ ၵူႈမၼ်းယႃႇၶႅၼ်းၵေႃႈ တွင်းဝႆႉဢဝ်ၵူႈမၼ်းၽႂ် သၢမ်ၶေႃႈယႂ်ႇၶေႃႈ 10 ၶေႃႈယႂ်ႇၶေႃႈ ၶႅၼ်းတေႃႈတွင်းဝႆႉမၢၼ်ႇမၢၼ်ႇ တေႃႇမႃးဢဝ်လၢၼ်ၶႅၼ်း မီးဝႆႉၼႂ်းၶႅၼ်း ႁႂ်ႈပေႃးလႆႈမီးဝႆႉၼႂ်းၸႂ် ဝႆႉဢၵႃႇမဵဝ်း ၶုၼ်ႁၼ်ၼၢင်းတြႃးၼႆႉ ၶုၼ်ႁၼ်တြႃး ၼၢင်းႁၼ်တြႃး ပၵ်းပိူင်ၽႅဝ်မႃးၼႂ်းၵျွင်းၼႆႉ ၽူႈလႂ်ၵေႃႈ ဢွၼ်ၵၼ်တွင်းၼႃႈ တႃႇၼလီ သီႇလလီ ႁဝ်းတေမႄးသီပၼ်ဢဝ်လွႆးလွႆး ၸွမ်းႁွႆးမိၼ်းမၢႆၵေႃႈ သၢႆသႅင်ၵႂၢမ်းထမ်း ၶမ်းလႅင်သႅင်လၢဝ်ၽြႃး ႁေႃးပၼ်တၵႃႇမျႃး ၵႅၼ်ႇလႅင်းသႂ်လႄႈ ၵွႆးၵႃႈ ပေႃးတေႁေႃးလႅင်းၵႃႇ ၽႃႇသႃႇၶေႃႈၵႂၢမ်း ယၢမ်းမႃးႁေႃး ယၢမ်းပျေႃး တေယွၼ်းတၵႃႇၶမ်းတွင်းသဵင်ႈ ၵွပ်ႈပိူဝ်ႈဝႃႈ ႁေႃးၵႂႃႇၽႃႇသႃႇ တီႈမၢင်တီႈၵေႃႈဝႆး တေလႆႈႁႃၼေႃႈ သပ်းၽေႃး ၵွပ်ႈပိူဝ်ႈမၼ်းၵႅၼ်ႇၵွႆၶဵင်ႇ ၸွင်ႇဝႃႈ ႁေႃးၵႃႇလႅင်ၵႃႇၸရီႇၼၼ်ႉ ၸွမ်းတွင်းၵဵင်ႇလႄႈ တွင်းၶိုၼ်း ၶႂ်ႈပဵၼ်ၶေႃႈ ပဵၼ်ၶေႃႈ ပေႃးမႃးတင်းသဵင်ႈဢဝ်ၵွၼ်ႇ။ ၸွင်ႇဢၵမ်းၼႆႉ တႅၼ်းဝၢင်းယူႇလႄႈ ၵိုတ်းသေ တူၺ်းဢၼ်ၽႃႇသႃႇလႅင်ၵႂႃႇ ၵႂၢမ်းႁေႃးၵႂၢမ်းပျေႃး တလိၵ်ႈ ပိူၼ်ႈယေးပဵၼ်ၽိုၼ်ၼေႃႈ။ ဢၼ်ၼႆႉ ပိူၼ်ႈဢဝ်တၢင်းၶိုၼ်ႈ ႁဵတ်းပဵၼ်ၵႂၢမ်းတႆး ၼင်ႇႁိုဝ်ပေႃးႁူႉဝႆႉႁၼ်ၼမ် တေၶမ်ၼႂ်းၸႂ်ၼေႃႈ တူဝ်ၽႂ်ၶိင်းမၢၼ်ႈ ဝၼ်းဢၼ်လိူၼ်သႅင် တပွၵ်ႈလွင်ႈငႃးမႃး 2 ဝၼ်းတဵမ်တဵမ် ပႆၶဵမ်မဝ်းလွႆး ႁဵတ်းပွႆးၼႂ်းၵျွင်း ၶုၼ်လၢႆမျႃး ပွင်ၵေႃႈပေႃးတၼ်းၸႅင်ႈသႂ်ႇ တြႃးႁေႃးမႃး တွႆႇလႆႈၸႂ်ၵူႈမၼ်း ၽႂ်ၵဵပ်းမႃးထွမ်ႇ ၽႂ်ၵႂၢမ်းၵႂႃႇ ၵဵပ်းမႃးထွမ်ႇ ၽႂ်ထွမ်ႇၵႂႃႇ ၸွမ်းမၼ်းတြႃးႁေႃး ပျႃးပေႃးဝႆႉ တွင်းဝႆႉ တင်းဢဝ်လေႃး ပၢႆမူႇၵူၼ်းလၢႆလႄႈ ပပႂ်ႉမီးၸေႇတၼႃႇယဝ်ႉ။ ၸွင်ႇဝႃႈ ၵမ်းၼႆႉ ဝႆႉသေလႅင်ၵႃႇ ၽႃႇသႃႇၵႂၢမ်းၸႃႉ ဢၼ်ဢၢပ်ႇတေဢၢပ်ႇ ဢၼ်ၵျႃႉတေၵျႃႉ ၵူၺ်းၵႃႈ တၵႃႇမႃး ယင်းလဵၵ်ႉယင်းၼွႆႉ ၸိူဝ်းၼၼ်ႉ ယူႇပႆႇပွင်ပႆႇယႃႇၸႅင်ႈ ပေႃးဢမ်ႇၶိုၼ်းၶႆႈ ဝတ်ႉထုဝၼ်းထႅင်ႈ ယူႇဢမ်ႇပႆႇႁူႉတီႈငဝ်ႈတီႈပၢႆ။ ၵူၼ်းတင်းလၢႆၼႆႉ ႁူၽႂ်ႁူမၼ်း မၼ်းမိူၼ်ၵၼ်သဵင်ႈ ၵွပ်ႈပိူဝ်ႈလႆႈႁေႃးၵႂႃႇ ၽႃႇသၢႆလႅင်ၵႂႃႇယဝ်ႉဝႆႉၵႃႈၼႆႉ ၶႃႈၼႃႇ ၸင်ႇၵွႆႈၶိုၼ်းၶႆႈ ပဵၼ်ၶေႃပဵၼ်ၶေႃတႄႉၼႃႇဝႃႈ သတ်ႉထႃႇ လူႇၸုင်ႇယႃႇၵမ်ၼႆႉ ၽႂ်ၵေႃႈၶႅၼ်းတေႃႈ ယေႃးယွင်ႈသွင်ႇပွင်မိုဝ်း ၶိုတ်းၶိုၼ်ႈၼႃႇ သႃႇထု။ ဢၵျူဝ်းထမ်ႇမ သဝ်ႈၼႃႇၵူဝ်လၢႆ ထႃႇၽႂ်ၵေႃႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ သဝ်လႅင်းၵွင်မူး ၽႂ်ၵေႃႈ မီးဢၵျူဝ်းမၢတ်ႈ ဢၵျူဝ်းၵူႈၸၢတ်ႈၸၢတ်ႈ ၶႅၼ်းတေႃႈ ၸွမ်းယွၵ်ႇၸွမ်းထွၵ်ႈ ပၼ်သူးလူၺ်ႈတႃႇ မုၼ်ဢူၺ်မုၼ်ၼေႃႈ ၼႆၼႃႇ။ မိူဝ်ႈမၼ်းၵေႃႈတၼ်း ဝၼ်းမၼ်းၵေႃႈလီ ပီမၼ်းၵေႃႈၵွင်း လိူၼ်သႅင်တပွင် လွင်ႈ 2 ဝၼ်းတဵမ်တဵမ်ယဝ်ႉ။ ပၢႆၶဵမ်မဝ်ႇလွႆးၼေႃႈ ႁဝ်းၵေႃႈလႆႈႁဵတ်းပွႆးၵၼ်ၼႂ်းဝၢင်းၵျွင်းဝႃႈ ၶုၼ်ဢပွင်းပွင်းၼၢင်းၵႃႈ တင်းသဵင်ႈတင်းလၢႆ ၵေႃႈလႆႈၵေႃႈပဵၼ်သၢႆလႄႈ ၸူမ်းၸူမ်းသိူဝ်းသိူဝ်း တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းတင်းသဵင်ႈ ၼႂ်းပွၵ်ႉထွမ်ႇ ၼႂ်းပွၵ်ႉၼႂ်းယွင်ႇ ဢၼ်ထုၵ်ႇလႆႈမႃးထွမ်ႇ ဢၼ်ထုၵ်ႇလႆႈမႃးယိၼ်း တြႃးတႄႉ တြႃးၽြႃးပဵၼ်ၸဝ်ႈၼေႃႈ။ ၵူၺ်းၵႃႈ မုၼ်ၸၢင်းၸဝ်ႈၵေႃႈ ၵဵပ်းဢဝ်မႃးသေယဝ်ႉလႄႈ ၵဵပ်းဢဝ်ၼႂ်းၸရေးၶဝ်ၸဝ်ႈ တႅမ်ႈဝႆႉပဵၼ်ပပ်ႉပဵၼ်ၽိုၼ်ၼၼ်ႉၼႃႇ။ ပႃးသႂ်ႇၼႂ်းတွင်ႉႁွင်ႈသႆႈၵႃႈႁဝ်းၵဵပ်းလႆႈၼၼ်ႉ ၸင်ႇလႆႈမႃးပျႃး ၼႄပၼ်တၵႃႇမႃႉၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် တင်းၸဵင်ႇတင်းသဵင်ႈတင်းလၢႆၼေႃႈ။ မိူဝ်ႈၼႆႉ ၽၢႆႇပႃႈၼႂ်းငဝ်ႈ သြႃႇၸဝ်ႈၵျေးၸူး ၵျွင်းလူင် ဝဵင်းလၢင်းၶိူဝ်းၼေႃႈ။ လိူဝ်သေၼၼ်ႉ တၵႃႇမုၵ်ႉၸုမ်းၸိူဝ်းၼေႃႈ ၼႂ်းဝဵင်းၼႂ်းဝၢၼ်ႈ တင်းသဵင်ႈတင်းလၢႆ ဢၼ်လႆႈမီးၸႂ်မၢႆၸေႇတၼႃႇ သတ်ႉထႃႇတြႃးသေ လႆႈဢွၼ်ႁွတ်ႈၽႅဝ်မႃး ၼႂ်းၵျွင်းၼႆႉၼေႃႈ။ မိူဝ်ႈၼႆႉ ၸွင်ႇဝႃႈ ပီၵေႃႈပီလီ ဝၼ်းၵေႃႈဝၼ်းလီ ၵူၼ်းၵေႃႈၵူၼ်းလီ ၶုၼ်ၵေႃႈၶုၼ်လီ ၼၢင်းၵေႃႈၼၢင်းလီတႄႉတႄႉ ၶုၼ်ၵေႃႈၶုၼ်ၸိုၼ်ႈသၢင်ႇလၢင်း ၼၢင်းၵေႃႈၼၢင်းၸႅတ်ႈၸၢင်ႇၸႄႈၼေႃႈ။ မိူဝ်ႈၼႆႉ ၶဝ်ႈပဵၼ်မိုဝ်ႉၵေႃႈယင်းတၼ်း ဝၼ်းၵေႃႈဝႆႈဝၼ်းႁူင်ဢႃႈ ဝၼ်းၵေႃႈဝၼ်းလူင် ဝၼ်းတေၸႃႉတင်ႈ ဝၼ်းထူးဝၼ်းထူၺ်ႇ ဝၼ်းတၼင်းၼူၺ်ႇ ဝႃႈမိူဝ်ႈၼႆႉတႄႉ ဝၼ်းတေၸႃႉပရမႃႉ ႁေႃးပၼ်တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႃးသြႃႇတၵႃႇ ပႆႇမိူဝ်းၼိပ်ႉပၢၼ်ႇ ၵျၢၼ်ႇဝႆႉၼႂ်းလေႃးၵသင်ႇၶႃႇရၼႆႉတႄႉ ႁဝ်းၸင်ႇထုၵ်ႇၺႃးၵၼ်ယဝ်ႉၼေႃႈ။ မုၼ်ၵေႃႈပၼ် ၽၼ်ၵေႃႈလီဢႃႈ။ ပီၼႆႉ ႁဝ်းႁႃးသြႃႇတၵႃႇ ၸွင်ႇဝႃႈ ယူႇလီၵိၼ်ဝၢၼ် ပဵၼ်ပၢင် ပဵၼ်ၵၢၼ်ပၢင်ပွႆး ထွမ်ႇတြႃး ႁေႃးတြႃးလႄႈ ထုၵ်ႇလႆႈၺႃးၵၼ်ၼေႃႈ။ ၵူၺ်းၵႃႈ တြႃးတေႃႇၽြႃးပဵၼ်ၸဝ်ႈၼႆႉ မီးမႃးလၢႆႁူဝ်လၢႆတွႆႇ လၢႆပုၵ်ႈလၢႆၵျၢမ်းၼႃႇ။ တၵႃႇမႃႉၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ဢၼ်ဢဝ်ၵေႃႈလူဝ်ႇဢဝ် ဢၼ်ပႅတ်ႈၵေႃႈလူဝ်ႇပႅတ်ႈ ယႃႇထွမ်ႇလႅတ်ႈၼႃႈ ထွမ်ႇလွႆးလွႆး။ တၵႃႇၶဝ်မႃးပွႆးဢိူဝ်ႈ ၼႆႉတၵႃႇၶဝ်မႃးပွႆးဢိူဝ်ႈ ဢွၼ်ၵၼ်ထွမ်ႇလွႆးလွႆး ထွမ်ႇလီလီ မႄးသီႁူသီၸႂ် ၽႂ်မၼ်းၵူႈၵေႃႉ ယႃႇပေၶျေႃႉၵၼ်တၢင်းလီၼၼ်ႉသေၵမ်း။ ဢၼ်တၵႃႇႁဝ်းၶဝ်မႃးပွႆး ပွႆးဢီႈသင် မုၼ်ၸဝ်ႈပွႆးႁေႃးတြႃး ဢမ်ႇၸႂ်ႈၼႃႇ ပွႆးႁေႃးတြႃး ဢမ်ႇၸႂ်ႈဝႃႈ။ မၼ်းၸဝ်ႈႁေႃးတြႃးၼႃႇ မၼ်းပဵၼ်ပွႆးႁေႃးၼႄၵူၼ်းဝႃႈၼႆ မဵဝ်းပွႆးတြႃးႁေႃးဢႃႈ မိူဝ်ႈၼႆႉ ပွႆးႁေႃးတြႃး တြႃးတေထွမ်ႇဢမ်ႇၸႂ်ႈ မဵဝ်းတြႃးတေႁေႃးၼႄၵူၼ်းယဝ်ႉ မိူဝ်ႈၼႆႉ ပွႆးႁေႃးၵူၼ်းဝႃႈၼႆၼႃႇ။ ၵူၼ်းႁဝ်း ၵူၼ်းၸိူင်ႉႁိုဝ် ၵူၼ်းတႃႇၼ ၵူၼ်းသီႇလ ၼႆ ၵူၼ်းၵုသူဝ်ႇ ၼႆ မၼ်းပဵၼ်ပွႆးတြႃးတေႁေႃးၼႄၵူၼ်းဝႃႈ မိူဝ်ႈၼႆႉ မၼ်းၸႂ်ႈပွႆးႁေႃးတြႃး မၼ်းၸႂ်ႈပွႆးႁေႃးၵူၼ်းဝႃႈ မိူဝ်ႈၼႆႉတႄႉ ႁေႃးၼႄၵူၼ်းႁဝ်း ႁႂ်ႈပေႃးၵိၼ် ႁႂ်ႈပေႃးႁူႉၵိၼ်ႁူႉလူႇ ႁႂ်ႈပေႃးႁူႉယူႇလူၺ်ႈ ၵၢၼ်လီၵွင်းမူးၵုသူဝ်ႇ ႁႂ်ႈပေႃးလူႇပႅတ်ႈၵၢၼ်ဢၵုသူဝ်ႇတြႃးၼၼ်ႉ ဝႃႈၼႆၼႃႇ။ ၸင်ႇဝႃႈပဵၼ်ပွႆးႁေႃးတြႃးယဝ်ႉ ပွႆးတြႃးႁေႃး မိူဝ်ႈၼႆႉပဵၼ်ပွႆးတြႃးႁေႃး။ တၵႃႇၶဝ်ဢဝ်သႂ်ႇၸႂ်သႂ်ႇၶေႃး ဝႆႉႁင်းၽႂ်ႁင်းမၼ်း ယႃႇပေထွမ်ႇလွၼ်ႉၵၼ် ယႃႇပေထွမ်ႇၼႅတ်ႈ ႁႂ်ႈထွမ်ႇလွႆးလွႆး ယႃႇပေပႅတ်ႈၼမ် ႁႂ်ႈပႅတ်ႈၵီႈၵီႈ။ တီႈပႅတ်ႈၵီႈမၼ်းၵေႃႈ မီးတီႈႁဝ်းလိုမ်းၼၼ်ႉၵွႆးဝႃႈ။ ပေႃးထုၵ်ႇဢဝ်ၵေႃႈ ဢဝ်လီလီၼႃႇ။ တြႃးၼႆႉ ပိူၼ်ႈဢဝ်သင်ႁဵတ်း တၵႃႇၶဝ်ဝႃႈ တြႃးၼႆႉ မီးၵႃႈလႂ်လႄႈ ပေႃးတၵႃႇႁဝ်းၶဝ်ဢမ်ႇပွင်ႇၸႂ် မီးတီႈမုၼ်ၸဝ်ႈႁေႃးမၼ်း ဢမ်ႇၸႂ်ႈၼႃႇ။ ၵွႆးၵႃႈ မီးၼႂ်းၽိုၼ်ၼႂ်းပပ်ႉမၼ်း ၼႆဝႃႈၼႆတႄႉတႄႉၵေႃႈ ပႆႇၸႂ်ႈၼႃႇ။ မီးၼႂ်းတိုၵ်းမၼ်း ၼႆၵေႃႈ ပႆႇၸႂ်ႈၼႃႇ။ ၵွႆးၵႃႈ ၸႂ်ႈၶိုင်ႈၼိုင်ႈ ဢမ်ႇၸႂ်ႈၶိုင်ႈၼိုင်ႈယဝ်ႉ ၵမ်းၼႆႉၼေႃႈ။ ပေႃးၶႂ်ႈႁႂ်ႈမၼ်းၸႂ်ႈလီလီ ပေႃးၼႆၸိုင် တြႃးၼႆႉ မီးတီႈၵူၼ်းႁေႃးမၼ်းၶိုင်ႈၼိုင်ႈ မီးတီႈၵူၼ်းထွမ်ႇမၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းၽိုၼ်မၼ်းၶိုင်ႈၼိုင်ႈ မီးတီႈၵူၼ်းယုမ်ႇယမ်မၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းတိုၵ်းမၼ်းၶိုင်ႈၼိုင်ႈ မီးတီႈၵူၼ်းဢၼ်ၼပ်ႉယမ်လႄႈ ႁၵ်ႉသႃႇသၼႃႇၽြႃးပဵၼ်ၸဝ်ႈလႄႈ မၢတ်ႈတွင်းထွမ်ႇယုမ်ႇယမ်ၼၼ်ႉ ပိူင်ၼိုင်ႈၼေႃႈ။ မီးၵူၼ်းႁေႃးမၼ်းလၢႆလၢႆ ဢမ်ႇမီးၵူၼ်းထွမ်ႇတြႃးၵေႃႈ ဢမ်ႇၸၢင်ႈပဵၼ်တြႃးလႆႈ။ မီးၵူၼ်းထွမ်ႇမၼ်းလၢႆလၢႆ ဢမ်ႇမီးၵူၼ်းႁေႃးၵေႃႈ ဢမ်ႇပဵၼ်တြႃးလႆႈ။ ၵွပ်ႈပိူဝ်ႈၼႆလႄႈ တွင်းဝႃႈတြႃးၼႆႉ ဢီႈၺႃႉ ဢီႈၺႃႉ မီးၵႃႈလႂ် မီးတီႈမူႇႁူဝ်ၸႂ်ၵူၼ်းထွမ်ႇမၼ်းယဝ်ႉၼေႃႈ။ ၵူၼ်းႁေႃးမၼ်းၵေႃႈႁေႃးမႃး သမ်ႉဢဝ်ၼႂ်းတြႃးၼႂ်းပပ်ႉႁေလႄႈႁေႃး၊ ၵူၼ်းထွမ်ႇၵေႃႈ သမ်ႉပေႃးသမ်ႉမႅၼ်ႈၸႂ်၊ ႁေႃးမိူဝ်ႈလႂ်ၵေႃႈ သမ်ႉပေႃးမႂ်ႇသိူဝ်ႈ၊ ယိၼ်းမိူဝ်ႈလႂ်ၵေႃႈ သမ်ႉပေႃးပိူင်ႇ ဢမ်ႇလွတ်ႈ ဢမ်ႇဝွတ်ႈ ဢမ်ႇဝဝ်း။ ဝႆႉၼႂ်းတၵႃႇႁဝ်းၶဝ် ဝႆႉၸႂ်ၼႂ်း ဝႆႉၼႂ်းၸႂ်ၼႂ်းၶေႃးတၵႃႇႁဝ်းၶဝ် ပေႃးၼႆၸိုင် ပဵၼ်တြႃးယဝ်ႉ ပဵၼ်တြႃးယဝ်ႉၼေႃႈ။ တြႃးၼႆႉ ပေႃးႁဝ်းႁၵ်ႉၶဝ်ၵေႃႈ ၶဝ်ႁၵ်ႉႁဝ်းယဝ်ႉၼႃႇ။ ပေႃးႁဝ်းၸင်းတြႃးၵေႃႈ တြႃးတေၸင်းႁဝ်းယဝ်ႉ။ သိၼ်သီႇလငႃးပႃးၼႆႉၵေႃႈ တူဝ်ၼၼ်ႉယဝ်ႉ တၵႃႇႁဝ်းၶဝ်ၼေႃႈ။ ပေႃးႁဝ်းၸင်းသိၼ်ၵေႃႈ သိၼ်တေၸင်းႁဝ်းယဝ်ႉ။ ပေႃးႁဝ်းႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်းယဝ်ႉ။ ပႆႇဝႃႈသင်လူးၵွၼ်ႇတႃႉ၊ ၵဝ်ၼႆႉ ၵဝ်တေၵမ်သင်ဢေႃႈၼႆ ၶေႃႈသုတ်းမၼ်း ၵဝ်ၼႆႉ ၵမ်သုရႃႇမေႇရိယ ဝႃႈၼႆၼေႃႈ။ ၵဝ်ၵမ်သုရႃႇမေႇရိယယဝ်ႉ ၵဝ်ဢမ်ႇၵိၼ်ယဝ်ႉၼႆ။ ပေႃးႁၵ်ႉသိၼ်ၶဵၼ်ၼႆ ပေႃးၼႆၸိုင် မဝ်းလဝ်ႈလႄႈဢၢႆ မဝ်းလဝ်ႈလႄႈဢီႈ ဢမ်ႇမဝ်းလႆႈ ဢမ်ႇမဝ်းလႆႈၼေႃႈ။ ၸႂ်ႉမဝ်းတၼ်းလႄႈ ပေႃးတၢႆၵေႃႈ ဢမ်ႇမဝ်းလႆႈ၊ ပေႃးဢမ်ႇၵိၼ်ၼႆ ဢမ်ႇမဝ်းလႆႈၼေႃႈ။ ပေႃးႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်း။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ သတိ သိုဝ်ႉၽႂ်သိုဝ်ႉမၼ်းသေၵမ်း။ ပေႃးဢမ်ႇၵိၼ်ၵေႃႈ တေဢမ်ႇမဝ်းယဝ်ႉ၊ ပေႃးႁၵ်ႉသိၼ်ၵေႃႈ ႁဝ်းတေဢမ်ႇၵိၼ်ယဝ်ႉ။ ပေႃးတေၵိၼ်မႃးၵေႃႈ ဢေႃႈ ၵဝ်ၵမ်သိၼ်ယဝ်ႉလူင်၊ ၵဝ်မီးသိၼ်သူလၢႆယဝ်ႉလူင်၊ ပေႃးၵဝ်ၵိၼ်ၼႆ ဢမ်ႇၸႂ်ႈယဝ်ႉ ၽိတ်းသိၼ် ဝႃႈၼႆ။ ပိူၼ်ႈၸႂ်ႉႁဝ်းမဝ်းၵေႃႈ ဢမ်ႇမဝ်းဢဝ်ၼႃႇ၊ ပိူၼ်ႈၸႂ်ႉႁဝ်းလိုမ်းတူဝ်ၵေႃႈ ဢမ်ႇလိုမ်းတူဝ်ယဝ်ႉ။ ၵွပ်ႈၼႆ ၸင်ႇဝႃႈ သတိလီ ၶုၼ်ၼႃႇ ယိင်းလေႃးၸၢႆး ၼေႃႈ။ ၵွပ်ႈပိူဝ်ႈၼႆ တေႃႈဝႃႈ ႁဝ်းလႆႈသတိလီ။ တြႃးၼႆႉ ပဵၼ်သိၼ်တႄႇဢွၼ်တၢင်းမႃးႁႃႉ။ မၼ်းပဵၼ်ဢီႈသင် တြႃးၼႆႉ၊ တြႃးၼႆႉ မၼ်းၸၢင်ႈႁၢႆၼႃႇ၊ တြႃးၼႆႉ မၼ်းၸၢင်ႈႁၢႆ၊ လိၵ်ႈၼႆႉ ဢမ်ႇၸၢင်ႈႁၢႆ တၵႃႇၶဝ်။ ၼႆႉ သတိထွမ်ႇလီလီ၊ လိၵ်ႈၼႆႉ ဢမ်ႇၸၢင်ႈႁၢႆ၊ တြႃးၼႆႉ မၼ်းၸၢင်ႈႁၢႆ။ တြႃးၼႆႉ ႁဵတ်းသင်လႄႈ မၼ်းၸၢင်ႈႁၢႆ ပေႃးဝႃႈၼႆၸိုင် တြႃးၼႆႉ ပဵၼ်ဢီႈသင်လႄႈ ပဵၼ်တြႃးၼႆႉ တၵႃႇၶဝ် တေၶႂ်ႈႁူႉယူႇၵေႃႈ ႁူႉယူႇ၊ ပေႃးဢၼ်ၶႂ်ႈလႅင်းၸႂ်ၵေႃႈ လႅင်းၼႃႇ။ တြႃးၼႆႉ ဢမ်ႇၸႂ်ႈလိၵ်ႈႁႃႉ ပေႃးဝႃႈၼႆၸိုင် ၸႂ်ႈယူႇ၊ သၽႃႇဝမၼ်းတႄႉ ၸႂ်ႈယူႇၼေႃႈ။ လိၵ်ႈၼႆႉ ၵိုၵ်းၵမ်ႇၽႃႇၼႃႇ၊ တြႃးၼႆႉ ၵိုၵ်းသႃႇသၼႃႇၼႃႇ။ လိၵ်ႈၼႆႉ ၵိုၵ်းၵမ်ႇၽႃႇ၊ တြႃးၼႆႉ ၵိုၵ်းသႃႇသၼႃႇ။ ႁဵတ်းႁိုဝ်လႄႈဝႃႈ တြႃးၼႆႉ ၵိုၵ်းသႃႇသၼႃႇၼႆ ပေႃးသႃႇသၼႃႇ ၽြႃးပဵၼ်ၸဝ်ႈသဵင်ႈယဝ်ႉ သုင်ႇၺႃႉၵၢပ်ႈယဝ်ႉ၊ ၵၢပ်ႈလိပ်းၵၢပ်ႈၽင်း ၵၢပ်ႈပိူၼ်ႈၸင်းၵၼ်ယဝ်ႉ၊ ၵၢပ်ႈဢမ်ႇမီးတြႃးသင်ႇသွၼ်သုင်းမႃႉယဝ်ႉ၊ ၵၢပ်ႈဢမ်ႇယဵၼ်ဢမ်ႇငႄႈယဝ်ႉ၊ ၵၢပ်ႈလုၵ်ႈပေႉၵိၼ်ပေႃႈၵိၼ်မႄႈယဝ်ႉ၊ ၵၢပ်ႈဢမ်ႇဝႄႈပေႃႈထဝ်ႈမႄႈၵႄႇယဝ်ႉ။ ၵွပ်ႈပိူဝ်ႈၼႆလႄႈ တြႃးၼႆႉ တေႁၢႆၵႂႃႇၸွမ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ လိၵ်ႈၼႆႉ ဢမ်ႇႁၢႆလႆႈ၊ လိၵ်ႈၼႆႉ ႁိုဝ်လႄႈဝႃႈ ဢမ်ႇႁၢႆလႆႈ၊ လိၵ်ႈသူပ်းၶူဝ်ႁူဝ်တၢင်းလူး၊ လိၵ်ႈၵႂႃႇလိၵ်ႈပႆ လိၵ်ႈၵႆလိၵ်ႈၸမ် လိၵ်ႈတၢင်းၼမ်လူး၊ လိၵ်ႈဢၼ်လိၵ်ႈၶဵဝ်ဝႃႈ လိၵ်ႈဢၼ်ၼႆႉဢၼ်ၼၼ်ႉ လိၵ်ႈၶိုၼ်ႈလုမ်း ၶိုၼ်ႈလုမ်းၶိုၼ်ႈၸၢႆးလူး၊ ၸိူဝ်းၼႆႉ ဢမ်ႇႁၢႆလႆႈ ဢမ်ႇႁၢႆလႆႈ။ ပေႃးတင်းၵူၼ်းမီးၵေႃႈ လိၵ်ႈတေမီးယဝ်ႉ။ ၵူၺ်းၵႃႈ လိၵ်ႈၽႃႇသႃႇၽႂ်ၽႃႇသႃႇမၼ်း ၶိူဝ်းလႂ်ၶိူဝ်းၼၼ်ႉ တေမီး ဢမ်ႇႁၢႆလႆႈ။ ၵူၺ်းၵႃႈ တြႃးၼႆႉ ႁိုဝ်လႄႈ မၼ်းၸၢင်ႈႁၢႆလႃႇၼႆ ၵေႃးႁႃရ ဝေႃးႁႃရ ဢေႃးဝႃႇတ သၢမ်ပႃးၵူၺ်းၼႃႇ ပဵၼ်တြႃးၼႆႉတႄႉ။ ၵေႃးႁႃရ ဝေႃးႁႃရ သတၢင်းယိၼ်း ၵေႃႉၼၼ်ႉပဵၼ် ၵေႃႉၼႆႉပဵၼ် ၵေႃႉၼႆႉလီ ၵေႃႉၼႆႉဢမ်ႇလီ ၵေႃႉၼႆႉမျၢတ်ႈ ၵေႃႉၼႆႉဢမ်ႇမျၢတ်ႈ။ ၼႆႉပဵၼ် ဢေႃးဝႃႇတ သင်ႇသွၼ်သုင်းႁဝ်းဝႆႉ သင်ႇသွၼ်သုင်းမႃႉႁဝ်းဝႆႉသေလႄႈ သိၼ်သီႇလငႃးပႃး ပေႃးၵျၢင်ႉၵမ်တေလီယဝ်ႉ ပေႃးဢမ်ႇၵျၢင်ႉၵမ်ဢမ်ႇလီယဝ်ႉ။ ၼႆႉၵွပ်ႈပိူဝ်ႈဝႃႈ မၼ်းပဵၼ်ဢေႃးဝႃႇတ လွင်ႈသင်ႇသွၼ်သုင်းမႃႉႁဝ်းၼႆႉ တြႃး တြႃးၸႃႉၼႆႉၸိုင် မၼ်းၸၢင်ႈႁၢႆၸွမ်းသႃႇသၼႃႇ။ ၸွင်ႇဝႃႈ ၶတ်းၸႂ်ထွမ်ႇသေၵမ်းၼေႃႈ တၵႃႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးႁဝ်းၶဝ် ထွမ်ႇတြႃးၼႆႉ ၶတ်းၸႂ်ထွမ်ႇသေၵမ်း၊ သိၼ်ၼႆႉ ၶတ်းၸႂ်ဢဝ် သိုဝ်ႈၽႂ်သိုဝ်ႈမၼ်းသေၵမ်း၊ ၶတ်းၸႂ်ၵျၢင်ႉၵမ်တၢင်းလီသေၵမ်း။ ဢမ်ႇၸႂ်ႈဝႃႈ ပေႃးသူၵမ်သိၼ် ဢမ်ႇလႆႈၵႃႉၵိၼ်ၶၢႆၵိၼ် ဢမ်ႇလႆႈၵႂႃႇလႆႈမႃး ဢမ်ႇလႆႈၶီႇၵႃးၶီႇလေႃႉ ဢမ်ႇလႆႈပေႃႉ ဢမ်ႇလႆႈၶီႇႁိူဝ်းဝိၼ် ဢမ်ႇလႆႈၶီႇၼမ်ႉ ဢမ်ႇလႆႈၶီႇႁိူဝ်းၼမ်ႉ သမ်ႉလႆႈပႆလိၼ်ၵူၺ်းၵူၺ်း ဢမ်ႇဝႃႈ ပေႃးႁဝ်းမီးၵႃႈမၼ်းယူႇ လႆႈၶီႇၵူႈၸိူဝ်ႉၵူႈမဵဝ်းယဝ်ႉ ႁဵတ်းၵၢၼ်ဢၵျူဝ်းၵေႃႈ ပေႃးဝႃႈႁဝ်းမီးငိုၼ်းမီးၶမ်း ပေႃးၼႆၸိုင် တေလႆႈပျေႃႇလႆႈသိူဝ်းယူႇဢႃႈ။ ၼႆၸိုင် ၼႄပၼ်တၵႃႇႁဝ်းၶဝ် လွင်ႈလီလွင်ႈမျၢတ်ႈ ဢၼ်ဝႃႈၼႆႉ ပဵၼ်တႄႉ သၽေႃးထႃႇၼမၼ်း မီးဝႆႉသွင်လွင်ႈၼႃႇ။ ၵူၼ်းႁဝ်းၼႆႉ ၵူၼ်းၵႆႉၵိၼ်ၵႆႉလူႇပိူင်ၼိုင်ႈ၊ ၵူၼ်းဢမ်ႇၵႆႉၵိၼ်ၵႆႉလူႇပိူင်ၼိုင်ႈ။ ၼႆၸိုင် တၵႃႇၶဝ် ၸဵၼ်းၸႃး ဢဝ်မၢၵ်ႇတႃတြႃးတူၺ်းပိူင်ၼိုင်ႈႁေလႄႈ သမ်ႉဢဝ်မၢၵ်ႇတႃၼိူဝ်ႉၼၼ်ႉတူၺ်းလူး။ ဢၼ်လႂ်တေမၢၼ်ႇဢမ်ႇမၢၼ်ႇ တၵႃႇၶဝ် ဝူၺ်ႇၽၢၼ်ႇတူၺ်းၼႃႇ။ မုၼ်ၸၢင်းၸဝ်ႈ တေၶႆႈၼႄလွင်ႈတၢင်းသၽႃႇဝ ၵႅပ်ႉၼိုင်ႈလူးၵွၼ်ႇ။ ၵေႃႉၼိုင်ႈဝႃႈ ၵူၼ်းၵေႃႉၼိုင်ႈၼႆႉ ၵႆႉၵိၼ်ၵႆႉလူႇ ၵႆႉလူႇၼမ်ႉမေႃႇၵေႃႇၼမ်ႉၶူမ် ၵႆႉလူႇဢုမ် ၵႆႉလူႇဢႅင်ႇ ၵႆႉလူႇၵွင် ၵႆႉလူႇမွင်း ၵႆႉလူႇၵျွင်း ၵႆႉလူႇၸရွပ်ႈ ၵႆႉလူႇၸရွပ်ႈသလႃး ၵိုၵ်းပႃး ၵႆႉလူႇလိၵ်ႈ ၵႆႉလူႇၵျွင်း ၵႆႉလူႇတုင်း ၵႆႉလူႇတီႈပိၼ်ႈပရိၵ်ႉၶလႃႇ ၵႆႉၵႂႃႇလူႇၼမ်ႉတဝ်ႈၼမ်ႉတုၵ်း ၵႆႉႁဵတ်းလုၵ်ႈႁဵတ်းၶၢၼ်း ၵႆႉလူႇၵႆႉတၢၼ်း ၼႆႉပဵၼ်ၵေႃႉၼိုင်ႈၼႃႇ ၼႆႉပဵၼ်ၵေႃႉၼိုင်ႈၼႃႇ။ ယဝ်ႉ ၵေႃႉၼိုင်ႈၼႆႉ မီးသမ်ႉမီးဝႆႉ ပေႃးမီးမူးႁွမ်မၢတ်ႈ မီးမၢတ်ႈႁွမ်ၶႂၢႆး မီးၶႂၢႆးႁွမ်ပျႃး မီးမႃးႁွမ်သွင်ၵျၢပ်ႈ ထိုင်မႃးယေႇတွင်ႇ ထိုင်မိူဝ်းႁႃႈၵျၢပ်ႈ ထိုင်မိူဝ်းယေႇၶၼ် ႁွမ်ဝႆႉထိုင်ႁႃႈတွင်ႇ ထိုင်မိူဝ်း 40 ထိုင်မိူဝ်းပၢၵ်ႇ ထိုင်မိူဝ်းၵူမ်း ထိုင်မိူဝ်းႁဵင် ထိုင်မိူဝ်းမိုၼ်ႇ ထိုင်မိူဝ်းသႅၼ် ၼႆႉဢမ်ႇႁူႉတီႈလႅၼ်မၼ်းယဝ်ႉ။ မီးၼမ်မႃး ဢမ်ႇၼၼ်ၵေႃႈ ၼဵပ်းၸွမ်းၶႃး၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သႂ်ႇၸွမ်းၸေႈသၢတ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သမ်ႉဢဝ်ဝႆႉၸွမ်းၸေႈတိုၵ်း၊ မီးၼမ်မႃး ဢမ်ႇၼၼ်ၵေႃႈ ဢဝ်ဝႆႉၸွမ်းၸေႈၽူဝ်ႇၽႃႈၵွပ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ ဢဝ်သႂ်ႇဝႆႉၼႂ်းမွၼ်ႁူဝ်၊ ပေႃးလႃးလၵ်ႉႁူဝ်ပိူၼ်ႈဢဝ်ၵေႃႈ သမ်ႉဢဝ်လၵ်ႉလွမ်သုင်ႇဝႆႉၼႂ်းယေးၶဝ်ႈပိုၵ်ႇလႄႈ တိုၵ်ႉၶဝ်ႈသၢၼ်လႂ်။ ၸိူဝ်းၼၼ်ႉ ဢၼ်သိမ်းငိုၼ်းသိမ်းၶမ်းဝႆႉၼၼ်ႉ လႄႈတင်းဢၼ်ၵေႃႉၵႆႉၵိၼ်ၵႆႉလူႇၼႆႉ ၶႃၼႆႉၽႂ်ထီႇ တၵႃႇၶဝ် ဝူၺ်ႇၽၢၼ်ႇတူၺ်းလူး။ ၽႂ်ထီႇ ၶႃၼႆႉၽႂ်ထီႇ ၶႃၵူၼ်းသွင်ၵေႃႉၼႆႉ တၵႃႇၶဝ် ဢဝ်မၢၵ်ႇတႃၼိူဝ်ႉလႄႈတူၺ်းလူး ၽႂ်ထီႇ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်း တေပဵၼ်မဵဝ်းၼိုင်ႈဢိူဝ်ႈၼႃႇ။ ပေႃႉမၢၵ်ႇတႃတြႃးတူၺ်းၼႆႉ ပဵၼ်မဵဝ်းၼိုင်ႈ တၵႃႇၶဝ် ပေႃႉမၢၵ်ႇတႃတြႃးတူၺ်း ပဵၼ်မဵဝ်းၼိုင်ႈ ပေႃႉမၢၵ်ႇတႃၼိူဝ်ႉတိူဝ်ႉတူၺ်း ပဵၼ်မဵဝ်းၼိုင်ႈ ၶႃၼႆႉ မိူၼ်ၵၼ်ၼႃႇ ဢမ်ႇမိူၼ်ၵၼ်ၼႃႇ။ တင်းမၢၵ်ႇတႃတြႃးတူၺ်း ပဵၼ်ၸေႇဝႃႇမဵဝ်းၼိုင်ႈယဝ်ႉ ပေႃႉမၢၵ်ႇတႃၼိူဝ်ႉႁဝ်းႁၼ်ယူႇၸိူင်ႉၼၼ်ၼႆႉ တူၺ်းတေပဵၼ်မဵဝ်းၼိုင်ႈ ၼႆ တၵႃႇၶဝ်ဝႃႈၼေႃႈ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်းၼႆႉ ပဵၼ်လွင်ႈသင်လႃႇ ပေႃးၼႆ ၵေႃႉဢၼ်ၵႆႉၵိၼ်ၵႆႉလူႇ ၵႆႉထပ်ႈတႃႇၼ သီႇလ ၵိၼ်ထမ်း လူႇၵၢၼ်ႇ လူႇၵျွင်း လူႇၵေႃႈမွင်း လူႇၵွင် လူႇၸွင်ႇ လူႇတုင်း ဢလူင်း လူႇပရိၵ်ႈၶႃႇလႃႇ ၸႃႉၵႂႃႇၽလိူင်သင်ၵၢၼ်း ၵႆႉလူႇၵႆႉတၢၼ်းၸိူဝ်းၼႆႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉဝႃႈ ၸိုင်လွႆၼၼ်ႉ ၼၢႆးလွႆၼႆႉ ၵႆႉလူႇၵႆႉတၢၼ်း ဢမ်ႇၽီဢမ်ႇယေးသေဢိတ်း ၶႃၽူဝ်မေးၵမ်းၵမ်း ၶဵင်ၵွင်ၵမ်းၵမ်း ၶဵင်မွင်းဝႃႈ ၵမ်းၵမ်းဝႃႈ သတ်ႉထႃႇ ၸႃႇၵ ဢိုတ်းၽၵ်းတူၵျွင်းဝႃႈ ၶႃၼႆႉ မွင်းထိုင်ၼႂ်းဝၢၼ်ႇၼႂ်းၵၢင် သီႇယမ်ႇၵႃႈ ၵိုၵ်းပႃးပၢင်ဝၢတ်ႈ လွင်ႈမျၢတ်ႈလွင်ႈလီၼႆႉ ၶႃၽူဝ်မေးသမ်ႉ ပေႃးဢမ်ႇယူႇဢမ်ႇသဝ်း ၸႃႉတႄႉႁေ ၶိင်းလွႆၸၢင်း ၼၢႆးလွႆၵျွင်း ၸႃႉတႄႉႁေ ၶဵင်မွင်းၶဵင်ၵွင် ပေႃးၶိုၼ်းၶဝ်သေသေ ၸႃႉတႄႉ ဢမ်ႇထီႇဢိတ်းဢေႈ ၵူၼ်းႁဝ်းၼႆႉ ဢမ်ႇထီႇၼေႃႈ ဢမ်ႇထီႇၼေႃႈၼႆႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ဝႃႈၼႆၼေႃႈ။ ယဝ်ႉ ပေႃးဢမ်ႇၵိၼ်ဢမ်ႇလူႇတႄႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ၶိင်းၼၼ်ႉၼၢႆးၼႆႉ ဢမ်ႇၵႆႉၵိၼ် ဢမ်ႇၵႆႉလူႇႁေ ၵႆႉသိမ်းဝႆႉ ႁွမ်ဝႆႉၵွႆးဢေႈ ထီႇၸႃႉ ထီႇၸႃႉ ထီႇဝႃႈထီႇယဝ်ႉ ထီႇလူင်ထီႇလၢင်ဢဝ် သမ်ႉပေႃးဢမ်ႇပဵၼ်ပၢင်ပွႆးပၢင်လၢမ်းႁေပွၵ်ႈ သမ်ႉပေႃးဢမ်ႇၶီႈမျွၵ်ႈသႃႇသၼႃႇ သေဢိတ်းသေဢီႈ မူႇဢမ်ႇၵေႃႈ ၶႃႈဢမ်ႇၶႂ်ႈပၼ်ဢွၵ်ႇ ပေႉဢမ်ႇၵေႃႈ ၶႂ်ႈပၼ်ႁၢႆလၢႆ ဢမ်ႇလူႇဢမ်ႇတၢၼ်းတႄႉ ၶဝ်ၼၼ်ႉ ဢလူဝ်းထီႇဝႃႈထီႇ ဝႃႈၼႆ ဢမ်ႇၸႂ်ႈႁႃႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉၼေႃႈ။ ၵူၺ်းၵႃႈ ယႃႇပေဝႃႈၼၼ် ပေႃးမၢၵ်ႇတႃတြႃးတူၺ်းတႄႉၸိုင် သမ်ႉတေမႃးလၢတ်ႈထႅင်ႈၵွၼ်ႇ။ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉပိူင်ၼိုင်ႈ ၵေႃႉဢၼ်ဢမ်ႇၵိၼ်ဢမ်ႇလူႇၼၼ်ႉပိူင်ၼိုင်ႈ ပေႃးသွင်ပိူင်ၼႆႉ မၢၵ်ႇတႃတြႃးမႃးတူၺ်းတႄႉ ၽႂ်ထီႇဢေႈ ၶႃၼႆႉၼႆႉ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉ မၼ်းထီႇဝႃႈၼၼ် မၼ်းထီႇဝႃႈ တၵႃႇႁဝ်း တွင်ႈတေပွင်ႇၸႂ်ၵမ်းၼႆႉ။ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉ ၵူၼ်းထီႇဝႃႈ ၵေႃႉဢမ်ႇၵိၼ်ဢမ်ႇလူႇၼၼ်ႉ ထီႇဢိတ်းဝႃႈၼၼ် ၵူၼ်းမၼ်း ၵူၼ်းၵေႃႉၼၼ်ႉ ၵူၼ်းဢမ်ႇၵိၼ်လူႇၼၼ်ႉ မၼ်းထီႇဢိတ်း မၼ်းတိုၼ်းထီႇဢႃႈ ၵူၼ်းဢမ်ႇၵိၼ်လူႇၼၼ်ႉ ယႃႇပေၼႄမၼ်းထီႇလႃႈ မၼ်းတိုၼ်းထီႇဢိတ်းဝႃႈ မၼ်းပေႃးဢမ်ႇၵိၼ်လူႇယဝ်ႉ မၼ်းၵေႃႉၼႆႉ ဢမ်ႇထီႇသေဢိတ်းယဝ်ႉ ၼႆဝႃႈ။ ၵေႃႉဢၼ်ၵႆႉလူႇၵၢၼ်ႇ လူႇၵျွင်း လူႇမွင်း လူႇၵွင် လူႇၸရွပ်ႈသႃလႃး ၵိုၵ်းပႃးၸွင်ႈတုင်းၸႃႉၵႂႃႇ ၵူႈသမ်ႇၵူႈမဵဝ်း ၵမ်းဝႃႈၼမ်ႉမေႃႇသဵင်ႈ 500 ဝႃႈ ၵမ်းဝႃႈၵွင်သိူင်းသဵင်ႈပဵၼ်ႁဝ်း 700 ဝႃႈ ၵမ်းဝႃႈတြႃးမူႇသဵင်ႈပဵၼ်ၸွႆႉပဵၼ်ၵူမ်းဝႃႈ ၵမ်းဝႃႈသဝ်ၵျွင်းသဵင်ႈပဵၼ်ၸွႆႉသီႇႁႃႈၶၼ်ဝႃႈ ၼၼ်ႉပိူၼ်ႈႁွင်ႉၵူၼ်းထီႇ ၼႆဝႃႈ။ ယဝ်ႉ ၵမ်းၼႆႉ သမ်ႉတေမႃးလၢတ်ႈဢထိပ်ႉပႄႇမၼ်းၵွၼ်ႇ ၵမ်းၼႆႉၼႃႇ။ ႁဵတ်းႁိုဝ်လႃႇ မၼ်းပေႃးဢမ်ႇၵိၼ်ဢမ်ႇလူႇယဝ်ႉ ယိင်ႈဝႃႈမၼ်းဢမ်ႇထီႇၼႆ ဢမ်ႇၸႂ်ႈယူဝ်ႉ။ ယူႇသမ်ႉဝႃႈၼႆ ၸႂ်ႈ ႁိုဝ်လႄႈဝႃႈဢမ်ႇၸႂ်ႈၼႆဝႃႈ။ ၵူၼ်းဢၼ်ဢမ်ႇၵိၼ်ဢမ်ႇလူႇၼၼ်ႉ တီႈထီႇမၼ်းမီးၼႃႇဝႃႈ။ မၼ်းႁွမ်ဝႆႉပၼ်လုၵ်ႈပၼ်လၢၼ်မၼ်း မၼ်းႁွမ်ဝႆႉပၼ်ပီႈပၼ်ၼွင်ႉမၼ်း ဝူၺ်း မၼ်းႁွမ်ဝႆႉပၼ်လုၵ်ႈပၼ်မေးမၼ်း ႁွမ်ဝႆႉပၼ်ၸဝ်ႈပၼ်ၽူဝ်မၼ်း မၼ်းပႆႇတၢႆ ပီႈၼွင်ႉမၼ်းပေႃးပဵၼ်ၶၢႆ မၼ်းၼင်ႈသႅမ်ပႂ်ႉယဝ်ႉ။ မႂ်းတေပၼ်လုၵ်ႈၸၢႆးမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈယိင်းမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈၸၢႆးမႂ်းၵႂၢႆးလၢႆတူဝ်၊ မႂ်းတေပၼ်လုၵ်ႈယိင်းမႂ်းဝူဝ်းလၢႆမႄႈ၊ မႂ်းတေပၼ်လုၵ်ႈၸၢႆးမႂ်းဝူဝ်းလၢႆၵူႈ၊ ဢူႈသူၵေႃႈလူဝ်ႇလႆႈ မႄႈသူၵေႃႈလူဝ်ႇလႆႈ။ မၢင်ၵေႃႉၵေႃႈ ပဵၼ်မႄႈယိင်းတၢႆၵေႃႈ ၽူဝ်မႂ်းတေပၼ်ၵေႃႉၼၼ်ႉ တေပၼ်ၵေႃႉၼႆႉ တေႁဵတ်းၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ပေႃးမႂ်းဢမ်ႇမွၵ်ႇၵေႃႉၼႆႉ ငိုၼ်းၶမ်းမႂ်းမီးၵႃႈလႂ် ၵွႆးၵွႆး ဢမ်ႇမွၵ်ႇၼႆ တၢႆပဵၼ်ပိၵ်ႉၸႃႇငူးႁဝ်ႇလူင်။ သမ်ႉဝႃႈၼႆ မၼ်းပေႃးတေတၢႆလီလီ လၢတ်ႈၵႂၢမ်းပေႃးဢမ်ႇၶႂ်ႈပွင်ႇ ဢဝ်မိုဝ်းဢၼ်ၸီႉၼႄ ၸီႉၼႄ ၸႂ်မၼ်းပေႃးတေၶၢတ်ႇဢႃႈ ၸီႉဢိူဝ်ႈ ၶၢတ်ႇၵေႃႈမႆႈ မီးၼႂ်းၼႆႉ ဢူဝ်ႈ ၵူၺ်းဢဝ်ဢွၵ်ႇမႃး။ ၸႂ်မၼ်းတေၶၢတ်ႇတႃႇလႃႈ ၸႂ်မိူဝ်ႈဢၼ်ၸီႉဢိူဝ်ႈ ၶႃႈမီးၼႂ်းငိူပ်ႇ ဢူဝ်ႈ ၵူၺ်းဢဝ်ဢွၵ်ႇမႃး။ ၸႂ်မၼ်းပေႃးတေၶၢတ်ႇဢဝ်ၵမ်းၼႆႉ လွမ်တႂ်ႈႁွင်ႈ သမ်ႉပေႃးတေသဵင်ႈၵၢမ်ႇသုတ်းဝုၼ်မၼ်းဢဝ် သမ်ႉပေႃးၸီႉဢိူဝ်ႈ ၸႂ်ပိူၼ်ႈၵူၺ်းဢဝ်ဢွၵ်ႇမႃး။ မၼ်းပႆႇတၢႆ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉဢႃႈ။ ဢၼ်ဢဝ်ၵႂႃႇမူတ်းယဝ်ႉ ဢဝ်ၵႂႃႇမူတ်းယဝ်ႉဢႃႈ။ မႂ်းယႃႇပေလဵၵ်ႉၸႂ်ၼႅင်ၸႂ်ၼႃႈ၊ ပိူၼ်ႈဢမ်ႇသင်ႇၵႂၢမ်းလီၵႂၢမ်းဝၢၼ်ဢွၼ်ႇႁေ ႁဝ်းတေႁႅၼ်းပၼ်မႂ်းလႆႈ၊ ယႃႇပေမႆႈၸႂ်သင်ၼႃႈ၊ မႂ်းယႃႇပေလဵၵ်ႉၸႂ်ၼႅင်ၸႂ်သင်ၼႃႈ။ ႁေ သမ်ႉဝႃႈမႂ်း ၼႆႉ ပိူၼ်ႈဢဝ်ၵႂႃႇသဵင်ႈယဝ်ႉႁိုဝ် တွင်းထီႇ ၼႃႈပၢၼ်လိုၼ်းမၼ်းတၢႆၵႂႃႇၼႆႉ သမ်ႉၶိုၼ်းၵႂႃႇၵိူတ်ႇထႅင်ႈ တေလႆႈၸၢမ်ႇၸႃးသင်၊ တေလႆႈမႃးၸၢမ်ႇၸႃး ဢၼ်မၼ်းပၼ်လုၵ်ႈမၼ်းၼၼ်ႉႁႃႉ၊ တေလႆႈမႃးၸၢမ်ႇၸႃးပၼ်လၢၼ်မၼ်းႁႃႉ၊ တေလႆႈမႃးၸၢမ်ႇၸႃးၵုသူဝ်ႇမီးၵႃႈလႂ်၊ ၵုသူဝ်ႇဢမ်ႇမီးယဝ်ႉ။ ပၼ်လၢႆပိူၼ်ႈၼႆႉ ၵုသူဝ်ႇဢမ်ႇမီးယဝ်ႉၼေႃႈ။ ပၼ်လၢႆမိူဝ်ႈတေတၢႆၼၼ်ႉ ၵုသူဝ်ႇဢမ်ႇလႆႈၸၢမ်ႇၼေႃႈ။ ယဝ်ႉ ၵမ်းၼႆႉ သမ်ႉမႃးၶႆႈထႅင်ႈ ၵေႃႉဢၼ်ထီႇမိူဝ်ႈၵႆၼၼ်ႉ ၵမ်းၼႆႉ ဢၼ်လူႇၵၢၼ်ႇ လူႇၵျွင်း လူႇမွင်း လူႇၵွင် လူႇၸွင်ႈ လူႇတုင်းၼၼ်ႉၼႃႇ ဢၼ်ထီႇမိူဝ်ႈၵႆၼၼ်ႉ ၵမ်းၼႆႉ ၵူၼ်းၼၼ်ႉၼႃႇ ဢၼ်ထီႇမိူဝ်ႈၵႆၼႃႇ ၵမ်းၼႆႉ မၼ်းတေတၢႆမႃး ၵမ်းၼႆႉ ဢဝ်ၸႂ်မၼ်းမႃးဢႃႈ။ ဢမ်ႇမီးၽႂ်ဝႃႈၼႃႇ သဝ်ၵျွင်းမႂ်းလူႇဝႆႉ ၵဝ်တေမိူဝ်းဢဝ်ဢိူဝ်ႈ။ ဢမ်ႇမီးၽႂ်ဝႃႈဢႃႈ ၵမ်းၼႆႉ လိၵ်ႈဢၼ်တြႃးမႂ်းလူႇဝႆႉၼၼ်ႉ ၵဝ်တေမိူဝ်းဢဝ်ဢိူဝ်ႈ။ မႂ်းၵေႃႇၼမ်ႉမေႃႇ ၵေႃႇၼမ်ႉၶုမ်ဝႆႉ ၵဝ်တေမိူဝ်းဢဝ်ဢိူဝ်ႈ။ မႂ်းလူႇသဝ်ၵျွင်း မႂ်းလူႇပႅၼ်ႈၵျွင်းဝႆႉ မႂ်းလူႇသၢတ်ႇၵျွင်းဝႆႉ မႂ်းလူႇမွင်း မႂ်းလူႇၵွင် မႂ်းလူႇၸွင်ႈ မႂ်းလူႇတုင်းယူႇၼၼ်ႉ ၵႃႈမႅၼ်ႈၼမ်ၼႃႇ ၵဝ်တေမိူဝ်းဢဝ်ဢေႃႈ။ လုၵ်ႈၸၢႆးမႂ်းတေဢဝ်ၵွင်ဢေႃႈ လုၵ်ႈယိင်းမႂ်းတေဢဝ်မွင်းဢေႃႈ ဢၼ်မႂ်းလူႇၵျွင်းဢေႃႈ ပူႇသူတေဢဝ် ဢူႈသူတေဢဝ် ၽႂ်ဢမ်ႇဝႃႈယဝ်ႉ။ ၼႆ ၽႂ်လူႇၵေႃႈ ပဵၼ်ပုၼ်ႈမၼ်းၼႃႇ၊ ၽႂ်တၢၼ်းၵေႃႈ ပဵၼ်ပုၼ်ႈမၼ်းၼေႃႈ။ တၢႆၵႂႃႇၸၢတ်ႈၼႃႈပၢၼ်လိုၼ်းၼေႃႈ ၶိုၼ်းၵႂႃႇလႆႈၸမ်ၸႃး ၸမ်ၸႃး ဢုၵ်ႉၸႃႇၶူဝ်းၶွင်ၸဝ်ႈၵဝ်ႇဢေႃႈ။ ၽႂ်ဢမ်ႇဢဝ်လႆႈ ၽႂ်ဢမ်ႇဢဝ်လႆႈၼေႃႈ။ ၼမ်ႉဢမ်ႇလႆ ၾႆးဢမ်ႇမႆႈ ၵူၼ်းၼႆႉ ပိူၼ်ႈႁွင်ႉၵူၼ်းထီႇ ၵူၼ်းထပ်ႉတၼပႃႇရမီႇၼႆႉ ၵူၼ်းဢမ်ႇပၼ်ၽႂ်ယဝ်ႉၼေႃႈ။ ၼႆႉ တၵႃႇၶဝ် ဢဝ်ၸႂ်တြႃး မၢၵ်ႇတႃတြႃး တူၺ်းလီလီ တူၺ်းလီလီ။ ပေႃးဢမ်ႇႁူႉတႄႉ ဢႃႈ လူႇလူႇတၢၼ်းတၢၼ်း ဝႃႈထီႇဝႃႈႁေၼႆ ပေႃးဢမ်ႇထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈၼႃႇ။ ပေႃးဢမ်ႇမေႃထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈ၊ ပဵၼ်ပုၼ်ႈပိူၼ်ႈၼႆႉတႄႉ ပေႃးဢမ်ႇမေႃထီႇ။ ပေႃးႁဝ်းမေႃထီႇလႆႈ လူႇလူႇလူႇတၢၼ်း လူဝ်ႇၶတ်းသၢင်ႈ တႃႇၼပႃႇရမီႇ သီႇလပႃႇရမီႇ ၼႆႉပဵၼ်လူႇမေႃထီႇ။ တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးၶဝ် ယႃႇပေဝႃႈ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈ ၶိုၼ်ႈၽႃႉ ထွမ်ႇၵႂၢမ်းၵႃႉ ထွမ်ႇၵႂၢမ်းၵူၼ်းၵႃႉ ပဵၼ်သထေး ယႃႇပေဝႃႈၵႂႃႇၸိူင်ႉၼၼ်ၼႆၼႃႇ။ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈ ပိူၼ်ႈၶဝ်ၸႂ်ႉလူႇတိၵ်းတိၵ်း ယႃႇပေဝႃႈဢေႃႈၵမ်း။ ၼႂ်းတြႃးၽြႃးပဵၼ်ၸဝ်ႈႁေႃးမႃး တၵႃႇႁဝ်းၶဝ်ၼေႃႈ ၸင်ႇဝႃႈပဵၼ်ၵူၼ်းၼႆႉ ႁႂ်ႈမေႃထီႇဝႃႈ။ ပေႃးမေႃထီႇၸိုင် ႁႂ်ႈဢွၼ်ၵၼ်လူႇ ဢွၼ်ၵၼ်တၢင်း ဢွၼ်ၵၼ်တၢၼ်း ဢွၼ်ၵၼ်ၵျၢင်ႉ လႄႈ ယႃႇပေဢွၼ်ႇ ယႃႇပေယွၼ်ႇ ယႃႇပေဢူၼ်ႈ ႁႂ်ႈပေႃးလီသေဢွၼ် ႁႂ်ႈပေႃးတွၼ်းသေၵဝ်ႇၼၼ်ႉ ႁႂ်ႈၵေႃႈၶတ်းၸႂ်ၵျူဝ်းၸႃးသေၵမ်းလူၺ်ႈတႃႉ။ ၼႆႉပဵၼ်ၵူၼ်းထီႇလႄႈ ဢမ်ႇထီႇသွင်ပႃး မၢၵ်ႇတႃတြႃးတူၺ်းၸွင်ႇႁူႉၼႃႇ။ ပေႃးမၢၵ်ႇတႃၼိူဝ်ႉတိူဝ်ႉတူၺ်း ၸဵမ်ၸွမ်းႁၼ် ၵူၼ်းၼႆႉ ပေႃးၸႂ်တၼ်ၶီႈၵူႈတၼ်မႃး ပေႃးၼႆ သမ်ႉတေဝႃႈ ၵေႃႉဢၼ်ၵိၼ်ယူႇၼၼ်ႉ ပဵၼ်ၵူၼ်းထီႇ ပေႃးၼႆ ဢမ်ႇၸႂ်ႈယဝ်ႉ။ ပဵၼ်ၵူၼ်းႁွမ်ႁႃပီႈၸီး ပၼ်မေးပၼ်လုၵ်ႈ ပၼ်ၸဝ်ႈပၼ်ၽူဝ် ပၼ်ၸဝ်ႈပၼ်ၶုၼ် ၵႃႈၼႆႉၼိုင်ႈၵွႆး ၵႃႈၼႆႉၼိုင်ႈၵွႆး မုၼ်ၵေႃႈ ဢမ်ႇပွင်လႆႈၵႃႈ ဢမ်ႇပွင်လႆႈ တၢမ်ႇၵၢမ်ႇ ဢမ်ႇပွင်လႆႈမီး ၸၢတ်ႈၼႃႈပၢၼ်လိုၼ်းၵေႃႈ ၶိုၼ်းၵႂႃႇပဵၼ် တုၵ်ႉၶတရိတ်ႉတႃႇယူႇယဝ်ႉ။ ၵွပ်ႈပိူဝ်ႈ ဢမ်ႇလူႇဢမ်ႇတၢၼ်းဝႆႉ မီးၸိူင်ႉၼႆ တၵႃႇႁဝ်းၶဝ် ၸွင်ႇဝႃႈ ၵမ်းၼႆႉ ၼႄပၼ်သၽေႃး တႃႇၼ ႁႂ်ႈလႆႈမေႃလူႇ တွင်ႇပွင်တၢၼ်းတႃႉ ပဵၼ်ၵူၼ်း ႁႂ်ႈလႆႈဢွၼ်ၵၼ် ၶတ်းၸႂ်ၵျေႃးၸႃး ၵေႃႈၵႅၼ်ႇၵွႆသၢၼ်မႂ်ႇႁိုဝ်။ ႁဝ်းမီးငိုၼ်းမီးၶမ်း ၼမ်တၼ်းလႂ်သေၵေႃႈ ပေႃးဝၼ်းတၢႆ ၶိင်းႁပ်ႉတႃ မိၵ်ႈမဵင်းမဵင်းမဵင်း ၵႅၼ်ႇပျွင်းတၢႆၵေႃႈ ၶွင်ပိူၼ်ႈပေႃးၽဵဝ်ႈသဵင်ႈၼႆယဝ်ႉ။ ပေႃးဝႃႈႁဝ်းမေႃထီႇၸမ် ဢွၼ်ၵၼ်သတ်ႉထႃႇ သတ်ႉထႃႇၸႃႇၵ ဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶၢၼ်းတူဝ်ၽီၵွၼ်းၼွင်ႉလႃႈ ႁႂ်ႈလႆႈထပ်းတႃႇၼ သီႇလ သဵတ်ႈၸႃႇၽႂ်မၼ်း ပွင်လူပွင်ထႃႈ ဝၢတ်ႇၵႅပ်ႈမူး ပေႉပျႃးပျၵ်ႉ သဵမ်ဝႃႈ ႁႂ်ႈလႆႈမီးၸေႇၼႃႇ သတ်ႉထႃႇတၢၼ်းလွင်ႈ ႁဝ်းပဵၼ်ၼမ်ၵေႃႈ လႆႈၶတ်းၸႂ်ၵျူဝ်းၸႃး ၸူဝ်းၵဝ်ႇငိုၼ်းလီ ၵႅၼ်ႇဝႃႈ ႁွမ်းပွင်လူႇ ထၢပ်ႈတၢင်းသဵင်ႈလီ ၵွပ်ႈပိူဝ်ႈၼႆ တွင်းဝႃႈ တၢင်းလီၼႆႉ ပေႃးမေႃထီႇ ပေႃးၼႆၸိုင် တေပဵၼ်ဢၵျူဝ်းႁဝ်း ၸၢတ်ႈၼႃႈပၢၼ်လိုၼ်းယၢဝ်းၼေႃႈ။ တၵႃႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးႁဝ်းၶဝ် ၵူၼ်းႁူႉၵေႃႈ ယွၼ်ႉဝႃႈ ၵူၼ်းၵိၼ်ၼမ်လူႇၼႆႉ ၵူၼ်းထီႇၼႆႉ မၼ်းၸႂ်ႈ မၼ်းၸႂ်ႈ ယဝ်ႉ လႆႈယဝ်ႉၵႂႃႇပွၵ်ႈၼိုင်ႈၼေႃႈ။ ယဝ်ႉၵႂႃႇဢိတ်းၼိုင်ႈယဝ်ႉ ၵူၼ်းထီႇလႄႈ ၵူၼ်းထီႇၵေႃႈ တၵႃႇႁဝ်းၶဝ် ၶႂ်ႈယိူင်ႈၵေႃႉလႂ်ၼႆၵေႃႈ ၸဵၼ်းၸႃးသေ ယိူင်ႈဢဝ်သေၵမ်းလူၺ်ႈတႃႉ။ ၶႂ်ႈၵိၼ်ၶႂ်ႈလူႇၼႆၵေႃႈ ႁဝ်းလူဝ်ႇထီႇပဵၼ်ပုၼ်ႈႁဝ်းယဝ်ႉ။ ၵဝ် ပေႃးႁဝ်းထီႇပဵၼ်ပုၼ်ႈပိူၼ်ႈၼႆတႄႉ ႁဝ်းလူဝ်ႇႁွမ်ဝႆႉၼမ်ၼမ်ၼႆတႄႉ ဢမ်ႇလူဝ်ႇဢမ်ႇတၼ်းၼႆ ႁဝ်းထီႇဝႆႉပဵၼ်ပုၼ်ႈပိူၼ်ႈၵေႃႈယဝ်ႉ လူဝ်ႇထီႇပဵၼ်ပုၼ်ႈႁဝ်း။ ၵူၼ်းႁဝ်းၼႆႉ ဢဝ်ၸႂ်တြႃး ဝူၺ်ႇၽၢၼ်ႇႁၼ်ၼမ်ၵမ်း။ ၵူၼ်းႁဝ်းၼႆႉ မၼ်းၵျႃႉၵႃႈႁိုဝ်ၼေႃႈ မၼ်းၵျႃႉၵႃႈႁိုဝ် မၼ်းပဵၼ်ရုပ်ႈၼၢမ်ႇၶၼ်ႇထႃႇငႃးပႃး ဢၼိၵ်ႉၸ တုၵ်ႉၶ ဢၼတ်ႉတႃႇ ဢၼ်သၢမ်လွင်ႈႁေ ၸိူဝ်းၼႆႉတႄႉ မိူၼ်ၼင်ႇမွၵ်ႇမူဝ်ယွင်ႈ မီးယူႇၵၢင်ၼွင်ယဝ်ႉ ၶႂ်ႈၸူမ်ၵေႃႈၸူမ် ၶႂ်ႈၽူးၵေႃႈမၼ်းၽူး သီၵူဝ်ဝူၼ်ႉတၢင်းလႂ် မၼ်းတွမ်ႇသႃႇ။ ၵူၼ်းႁဝ်းၼႆႉ ၵိုတ်းထၢင်ႇလၵ်းပႃး ႁၢင်ႈပႅၵ်ႇႁၢင်ႈလီ ၵူၼ်းသဵင်ႈတီႈမၢၼ်ႇ ယႃႇႁႂ်ႈတီႈမီးတီႈလီလဝ်းၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၸႂ်လီဢိင်လူမ်းမၼ်းႁေလႄႈ ပႆႇတူႈပႆႇမဵၼ်ႁေလႄႈ မေႃၵႂႃႇမေႃယူႇမေႃသဝ်း ဢၼ်ၵွႆးၸဝ်ႈၵမ်ႇမထၢၼ်းၶဝ်ႁေႃးဝႆႉယူႇလူး။ ဢၼိၵ်ႉၸ မၼ်းမႄး တုၵ်ႉၶ သင်လႄႈ ဢၼတ်ႉတ မႄးတွၼ်ႈမႄးၵႅၼ်ႇ ပေႃးႁူႉတူဝ်ႁဝ်းပေႃးၼႆၸိုင် တေလႆႈမိူင်းၼိပ်ႉပၢၼ်ႇၼႆႉ ၸဝ်ႈၵမ်ႇမထၢၼ်းၶဝ် ဢၼ်ၸဝ်ႈၶဝ်ၸဝ်ႈႁဵတ်းၵသတ်ႉတိပထၢၼ်ႇၸိူဝ်းၼၼ်ႉ ၶဝ်ၸဝ်ႈႁေႃးဝႆႉယူႇၼၼ်ႉၼႃႇ။ ႁဝ်းပဵၼ်ၵူၼ်းထွမ်ႇတြႃးၵေႃႈ ႁႂ်ႈလႆႈထွမ်ႇၶႅမ်ႉၶႅမ်ႉၵေႃႈ ဢၵျွင်းဝႃႈ ၵူၼ်းဢမ်ႇႁွင်ႉထိုၵ်ႈႁွႆး ဝႃႈၼႆၼေႃႈ မႄႈၼေႃႈ။ ၵူၼ်းႁဝ်းၼႆႉ ဢမ်ႇႁွင်ႉထိုၵ်ႈ ႁိုဝ်ဝႃႈ ၵူၼ်းဢမ်ႇႁွင်ႉထိုၵ်ႈ ပဵၼ်တုမ်ၶီႈႁွႆး။ သမ်ႉမႃးၼႆၵမ်းၼႆႉ ဢၵျွင်းဝႃႈ ၵိူတ်ႇဢွၵ်ႇမႃးပဵၼ်တုမ်ၶီႈၵွႆးႁွႆး၊ ဢမ်ႇလဝ်းၵႃႈႁိုဝ်ႁွႆး၊ ဢမ်ႇႁၢင်ႈလီၵႃႈႁိုဝ်ႁွႆး၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈပႅပ်ႈတႃၵွႆး၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈပႅပ်ႈဢိတ်းဢိတ်းဢီႈဢီႈၵွႆး။ ဢၵျွင်းဝႃႈ ပဵၼ်တုမ်ၶီႈ တင်းႁူဝ်တင်းတိၼ်ႁွႆး။ တေဝႃႈ တင်းႁူဝ်ႁဝ်းၵေႃႈ ၶီႈႁူဝ်ဝႃႈႁေ တင်းႁူၵေႃႈ ၶီႈႁူဢႃႈ၊ တင်းတႃၵေႃႈ ၶီႈတႃဢႃႈ၊ တင်းၶူးၼင်ႁဝ်းၵေႃႈ သမ်ႉဝႃႈၶီႈမုၵ်ႈ၊ တင်းသူပ်းႁဝ်းၵေႃႈ ဝႃႈၶီႈတိူဝ်ႇ၊ ပဵၼ်တီႈလီမိူဝ်ႇလီၸၢတ်ႈလၢႆလၢႆႁွႆး။ ႁူဝ်တေႃႇတိၼ် တီႈလီဢဝ်လီၵိၼ် သမ်ႉပေႃးဢမ်ႇမီးႁွႆး၊ ဢမ်ႇလိူဝ်သေ လိၼ်ၸပ်းတိၼ်ႁဝ်း ၶိုၼ်ႈႁိူၼ်းမႃးၵေႃႈ ယင်းဝႃႈၶီႈတိၼ်မၼ်းတူၵ်း ပေႃးမူၼ်ႇၵႂႃႇသဵင်ႈ သမ်ႉပႆႇဝႃႈပဵၼ်တုမ်ၶီႈထႅင်ႈၵွၼ်ႇ။ ဢေႃႈ လိၼ်ၸပ်းတိၼ်ၵေႃႈ ပေႃးယိၼ်းပဵၼ်ၶီႈၵႂႃႇၵမ်းလဵဝ်ႁွႆး။ ဢၵျွင်းဝႃႈ တီႈလီဢိင်ပိုင်ႈတူဝ်ႁဝ်းၼႆႉ သမ်ႉပေႃးဢမ်ႇမီးဢၵျူဝ်းသင်ႁွႆး။ ၼင်ၵဝ်ၼႆႉ ၶၼႃႇယၵ်ႉၶု လူႉပဵၼ်လူႉပဵၼ်လူႉ ၵႅပ်ႉၵႅပ်ႉၵမ်းၵမ်း ဢွၼ်ႇၼႆႉ ၶႂ်ႈႁၢမ်းၵေႃႈမၼ်းႁၢမ်း ၶႂ်ႈႁူႇၵေႃႈမၼ်းႁူႇ ၶႂ်ႈတူႇၵေႃႈမၼ်းတူႇ ၶႂ်ႈမဵၼ်ၵေႃႈမၼ်းမဵၼ် ၶဵၼ်ၵျႃႉၵျႃႉ။ ပေႃးမႃးတူၺ်းမိူင်းလၵ်းပႃႉ တင်ႈတႄႇမိူဝ်ႈၼၼ်ႉ ႁဝ်းပႆႇၵႄႇမိူင်းတိုၵ်ႉၶၢဝ်ၶျွတ်ႈလွတ်ႈဢွၼ်ႇႁေၼႆႉၼႃႇ ပေႉႁၢင်ႈလီ တႄႉႁၢင်ႈလီ ဢဝ်မၢၵ်ႇတႃယူႇလူၺ်ႈတၢင်းၶီႁေလႄႈ တူၺ်းတႄႉ ပဵၼ်လဝ်ပူၼ်ႉသုတ်းၸၢတ်ႈ ႁႃတီႈလၢတ်ႈပေႃးဢမ်ႇမီး ပီႈၵွင်ပီႈပဵၼ်သၢင်ႇထုၵ်ႇ ဢေႈ ၼႆ လႄႈတူၺ်းၵမ်းလႂ်ၵေႃႈ မႃးႁူဝ်ၸႂ်ပေႃးတွတ်ႇတိုၵ်ႉ တိုၵ်ႉယၢဝ်း ပဵၼ်ဢၼ်ၶိုၵ်ႉသင်ႇၶႃႇရလူင် ဢႃႇ မိူင်းၵူၼ်းယဝ်ႉၼေႃႈ။ ၵူမ်ႈၼူၼ်းသမ်ႉၼႅတ်ႈ ဢဝ်မုၼ်ထုၵ်ႇ ၵူမ်ႈလဝ်ႈ ၵူမ်ႈလဝ်ႈ ၶဝ်ႁႂ်ႈထုၵ်ႇယုၵ်ႉ ၵွင်ႈသိုဝ်ႉမုၼ်ၵလႃး မႃးၽေႃႇသႂ်ႇ ၽေႃႇသႂ်ႇ ပေႃးၼႆႁွင်ႉ မၼ်းၼိုင်ႈၵႃႈၸၢင်ႈဝႃႈလႃႈ ဢၵျွင်းဝႃႈ တူဝ်ၵဝ်ၼႆႉ မၼ်းလီႁၵ်ႉဢေႇၵႃႈႁိုဝ်ႁွႆး ဝႃႈၼႆ။ ႁဝ်းယၢမ်ႈပႆႇပွင်ႇၸႂ်ႁဝ်းလီလီၼႃႇ။ ႁဝ်းၵၼ်ႉၶီ ႁဝ်းၵၼ်ႉထုၵ်ႇ ႁဝ်းၵၼ်ႉတႃး ပေႃးတႃးၵၢင်ၶမ်ႈ ပေႃးမိူဝ်ႈလႅင်းမႃး ပေႃးႁၢႆလၢႆ ပေႃးတႃးၵၢင်ၼႂ် ပေႃးဝၢႆးဝၼ်းမႃး သမ်ႉပေႃးဢမ်ႇမီးၶႅဝ်။ ဢေႃႈ ၸင်ႇဝႃႈ မၼ်းပဵၼ်ယုၵ်ႉၼမ်ႇ ဢၼ်ၸဵဝ်းလူႉၸဵဝ်းလႅဝ် ဢၼ်ၵွႆးႁွႆးၼႆႉ ပေႃးမႃးၸွႆးဢဝ် ၵၢၼ်ၵုသူဝ်ႇၼႆႉ ႁဵတ်းႁႂ်ႈႁဵတ်းပဵၼ် ယုၵ်ႉၼမ်ႇၶၼ်ႇထႃႇငႃးပႃး တြႃးၸိူဝ်းၼႆႉ သွၼ်ၸႂ်မၼ်းၼႆတႄႉ ဢၵျွင်းဝႃႈ တူဝ်ႁဝ်းၼႆႉ မၼ်းၶၢၼ်ႉလႃႇၵၼ် ဢဝ်သပ်းပျႃးမႃးထူဝ်းမၼ်းႁေ ႁွမ်ၵေႃႈႁွမ် ဢဝ်ၸူဝ်ႈၼႅပ်ႉၵႅပ်ႉဢွၼ်ႇၵွႆး ႁွမ်ဢဝ်ၸူဝ်ႈမႅင်းမူၼ်းဢွၼ်ႇ ဝိၼ်ၽြေႃးဝိၼ်ၽႄႈၵွႆး ႁွမ်ၼႂ်းၵေႇရေႃးၵသင်ႇၶႃႇရလူင်ၼႆႉ ဢမ်ႇႁွမ်ၶိုၼ်ႈမိူင်းၼိပ်ႉပၢၼ်ႇလႆႈႁွႆး ႁွမ်သဵင်ႈပႅၵ်ႉသၢၼ်ႁဝ်းဝႆႉႁွႆး ၼႆႉ ႁွမ်သဵင်ႈငိုၼ်းဝႆႉႁွႆး ႁွမ်ထိုင်ၸၢတ်ႈၼႃႈပၢၼ်လိုၼ်းႁွႆး ဝႃႈၼႆ။ တေဝႃႈမႃးတႃႉ မုၼ်ၵေႃႈ ၸင်ႇပေႃးမၼ်းလုၼ်ႈမႃးယဝ်ႉၵေႃႈ ႁၢၵ်ႈပေႃးပဵၼ်တၢင်း ပဵၼ်တၢင်းဝႆႉ ႁၢၵ်ႈပေႃးမွင်ႈၵွင်ႈၵွင်ႈၵႅင်ႈယၢင်ႈ ပေႃးတၼ်းတၢင်းၶိင်ႇႁႅင်ႈတၢင်းလေႃႉၼၼ်ႉ ၸွင်ႇဝႃႈမၼ်း ႁၢင်ႈၵူၼ်းႁဝ်းၼႆႉ မၼ်းၸၢင်ႈၶျေႃႉၵႂႃႇၸဵပ်းၵႂႃႇၸဵပ်းပၢၼ်။ မၢင်ပွၵ်ႈႁဝ်းၵေႃႈ တႃႇၶႂ်ႈလဝ်ႈၶႂ်ႈငၢၼ်ၵွၼ်ႇ ၵၼ်ယွမ်းသူပ်းၵွၼ်ႇႁဝ်းႁေ ပေႃးယွမ်းၼမ်သမ်ႉလႅင်ၸၢင်ႈႁၢင်ႈႁေ ပေႃးမႃးယွမ်းၵီႈသမ်ႉလႅင်ၸိင်ႇ ပိူၼ်ႈႁူႉပုၼ်ႈလိင်းမၼ်းႁၢင်ႈလီ မၼ်းၼပ်ႉတေႃႇ မၼ်းၼပ်ႉတေႃႇ လွင်ႈတၢင်းႁၢင်ႈလီၵူၼ်းၼႆႉယဝ်ႉ။ ၵမ်းၼႆႉ ပေႃးတၵႃႇၶဝ်ၶႂ်ႈႁၼ်တၢင်းလဝ်ႈၵူၼ်း သမ်ႉတေလၢတ်ႈၼႄၵွၼ်ႇ ၵမ်းၼႆႉၼႃႇ။ ၵူၼ်းႁဝ်းၼႆႉ ၵူၼ်းလဝ်ႈပဵၼ်ၵူၼ်းဢီႈသင် သမ်ႉတေဝႃႈၼႆ ၵမ်းၼႆႉ ၵူၼ်းႁူႉၸၵ်းၽြႃးတြႃးသင်ႇၶႃႇ ၵူၼ်းႁူႉၸၵ်းယဝ်ႉ ၵူၼ်းၼႆႉ ၵူၼ်းလဝ်ႈၼႆႉၼႃႇ ၵူၼ်းယုမ်ႇယမ်ၸိူင်ႉႁိုဝ်ၵွႆးၵွႆးၼႆႉ တေလၢတ်ႈၼႄပၼ်တၵႃႇႁဝ်းၶဝ်ၵွၼ်ႇၵႃႈ။ ၵူၼ်းၼႆႉ မၼ်းပဵၼ်ယၢပ်ႇတႄႉတႄႉ တွၼ်ႈတႃႇတေပဵၼ်ယုၵ်ႉၼမ်ႇၵႃႈႁဵတ်းၼႆလႄႈ ပႆယေႃႈယေႃႈယုၵ်ႉယွၵ်ႉၵၼ်ၵေႃႈ တေဢမ်ႇပဵၼ်ယၢပ်ႇသင်။ ပေႃးဢူႈလႄႈမႄႈၼွၼ်းလူၺ်ႈၵၼ်မႃး ဢမ်ႇပူၼ်ႉၶူပ်ႇၽႃႈဝၢင်းပီ ဢဝ်တၢင်းႁၵ်ႉတၢင်းပႅင်းဢၼ်ယဵၼ်းပဵၼ်မႃးၵေႃႈ ၵိူတ်ႇမႃးဝႃႈ ၵိူတ်ႇထၢင်ႇဝႃႈပဵၼ်ၵူၼ်းၵမ်းလဵဝ် ပႆႇပဵၼ်ၵွၼ်ႇ။ ၵူၼ်းၼႆႉပႆႇပဵၼ်ၵွၼ်ႇ။ ၵိူတ်ႇမႃးယႂ်ႇယဝ်ႉၵေႃႈ ပႆႇပဵၼ်ၵူၼ်းၵမ်းလဵဝ်ၵွၼ်ႇ။ ပဵၼ်ယုၵ်ႉပဵၼ်ၼမ်ႇဢွၼ်ႇၵွႆး။ ၵူၼ်းၼၼ်ႉဝႃႈၼၼ်ႉ ၶိုဝ်းပဵၼ်ၸိူင်ႉႁိုဝ်ၼႆ တေလၢတ်ႈၼႄတၵႃႇႁဝ်းၶဝ်လူးၵွၼ်ႇၵႂႃႇ။ ၵူၼ်းဝႃႈၼႆ ပေႃးၶႂ်ႈပဵၼ်ၵူၼ်း ပေႃးၼႆၸိုင် ႁႂ်ႈႁူႉၸၵ်းသီႇၼႃႈႁႃႈပႃး ၼႆဝႃႈၵမ်းၼႆႉ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉ ပဵၼ်ၵူၼ်းၼႃႇ ဝႃႈၼႆဝႃႈ။ ၵူၼ်းဢၼ်ဝႃႈ တၢင်းပဵၼ်ယၢပ်ႇမၼ်းၵႃႈႁိုဝ်လႄႈၼႆ ၶဵမ်မၢၵ်ႇၼိုင်ႈ ဢဝ်ဝႆႉၼိူဝ်လိၼ်၊ တႃႇမၢၵ်ႇၼိုင်ႈ မိူဝ်းယူႇမိူင်းဢႅပ်ႉၵႃႇၼိတ်ႉထႃႇ ပျႃႇမႃႇသၢင်ႇလူင်ႁေ လႄႈ တွတ်ႇတူၵ်းမႃး ႁႂ်ႈပၢႆမႃးၸပ်းၵၼ်ၶိုၼ်းၼႆ ငၢႆႈသေပဵၼ်ၵူၼ်းၵွၼ်ႇ ငၢႆႈသေပဵၼ်ၵူၼ်းၵွၼ်ႇ။ တွၼ်ႈတႃႇတေပဵၼ်ၵူၼ်းၼႆႉ သမ်ႉပၢႆယၢပ်ႇႁေ မၢၵ်ႇၶဵမ်သွင်ဢၼ် တၢႆပၢႆမၼ်းတိူဝ်ႉ ယႃႇသီႇၼႃႈဢေႈ၊ ၼႃႈၽီၽႆးႁိူၼ်းႁဝ်းယိူင်ႈ မီးသီႇၼႃႈ သမ်ႉတေဝႃႈၼႆ။ ၵမ်ႈၽွင်ႈၵေႃႈ သမ်ႉဝႃႈသီႇၼႃႈမိူင်းဢိူဝ်ႈ ၼႆၵေႃႈ သမ်ႉတေဝႃႈၼႆ။ ၵမ်ႈၽွင်ႈ သမ်ႉတေဝႃႈသီႇၼႃႈႁိူၼ်းဢိူဝ်ႈ ၼႆၵေႃႈ တေဝႃႈၼႆ။ ၸႂ်ႈတႄႉၸႂ်ႈယူႇ၊ ၸႂ်ႈၽႅပ်ႉတႃပၢပ်ႇ ၸႂ်ႈထွမ်ႇယၢပ်ႇၵၼ် ၸႂ်ႈမၼ်းၶဝ်ႈတြႃး။ လႄႈ ၵမ်းၼႆႉ ႁႃႈပႃးၵေႃႈ ႁူႉၸၵ်းယူႇဝႃႈ ႁူႉၸၵ်း မုၼ်ၸဝ်ႈႁႃႈပႃးၼၼ်ႉယိူင်ႈ သမ်ႉတေဝႃႈၼႆ။ ၼႆၵေႃႈ ၶႂ်ႈဝႃႈၵေႃႈ တေဝႃႈ ၸႂ်ႈတႄႉၸႂ်ႈယူႇ၊ မၼ်းၸႂ်ႈၵူမ်ၶွၼ်လွၼ် မၼ်းၸႂ်ႈၵႂၢမ်းတြႃးသွၼ်ၼႃႇ၊ မၼ်းၸႂ်ႈပႆႇၸႂ်ႈတႄႉၼႃႇ။ ပဵၼ်ပႆႇႁဵင်ယဝ်ႉ။ ပေႃးၶႂ်ႈႁူႉၸၵ်းသီႇၼႃႈႁႃႈပႃးၼႆ တၵႃႇၶဝ်ထွမ်ႇလႆႈလီၼႃႇ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉၼႃႇ။ ပေႃးပႆႇႁူႉၸၵ်းသီႇၼႃႈႁႃႈပႃး ပေႃးၼႆ တေပဵၼ်ယုၵ်ႉၼၢမ်ႇၵွႆး ပဵၼ်သတ်ႉတဝႃႇ ယုၵ်ႉၼၢမ်ႇဢွၼ်ႇၵွႆး တိရိင်ႇၼႃႇ တရိၵ်ႉသႃႇၵွႆးယဝ်ႉ ဝႃႈၼႆၼႃႇ။ ယဝ်ႉ သီႇၼႃႈၼႆႉ ၼႃႈဢီႈသင်ဢေႈ ၼႆၼႃႇ။ ၵမ်းၼႆႉ ၼႃႈၼိုင်ႈၼႆႉ ပေႃးဝႃႈပဵၼ်ယိင်း ယႂ်ႇမႃးၵႃႈသုင်မႃး၊ ပေႃးဝႃႈၼႃႈၼိုင်ႈၼႆႉ ပဵၼ်ၸၢႆး ယႂ်ႇမႃးၵႃႈသုင်မႃး၊ မီးၸၢႆးၵေႃႈ တေဢဝ်မေးယဝ်ႉ၊ မီးယိင်းၵေႃႈ တေဢဝ်ၽူဝ်ၼေႃႈ။ ဢဝ်ယဝ်ႉ ၵမ်းၼႆႉ ဢဝ်ၵၼ်ယဝ်ႉၼေႃႈ။ ပေႃးဢဝ်ၵၼ်ယဝ်ႉ ၼႃႈသင်ပေႃႇမႃးလႃႇ၊ ၼႃႈႁိူၼ်းတႃယေးဢိူဝ်ႈ၊ ၼႃႈၶႃႈၸဝ်ႈၵူၼ်းၶုၼ်ဢိူဝ်ႈ၊ ၼႃႈႁႆႈတႃၵၢၼ်ဢိူဝ်ႈ၊ ဢမ်ႇႁဵတ်းတေဢမ်ႇလႆႈၵိၼ်ယဝ်ႉ၊ ဢမ်ႇပွင်တေဢမ်ႇလႆႈမီးယဝ်ႉ၊ ဢမ်ႇၶတ်းၸႂ်ၵျူဝ်းၵျႃး ပိူၼ်ႈတေၼႄ ပိူၼ်ႈတေဝႃႈယဝ်ႉ။ ႁဝ်းပဵၼ်ၼႃႈႁိူၼ်းတႃယေး၊ ႁဝ်းပဵၼ်ၼႃႈႁႆႈတႃၵၢၼ်၊ ႁဝ်းပဵၼ်ၼႃႈႁဵတ်းလူႇသႃႇႁဝ်း ၼႆႉပဵၼ်ၼႃႈႁိူၼ်းတႃယေး ၼႃႈၽူဝ်ၼႃႈမေး ပေႃႇမႃးၼႆႉ ပဵၼ်ၼႃႈၼိုင်ႈ ပဵၼ်ၼႃႈၼိုင်ႈၼႃႇ။ ႁႂ်ႈၶုၵ်းၸႂ်လႆႈယဝ်ႉ ၵမ်းထႅင်ႈၼႃႈၼိုင်ႈမႆႈၼေႃႈ။ ပေႃးၵမ်းၼႆႉ ႁဝ်းပဵၼ်ၵူၼ်းယဝ်ႉၼေႃႈ သမ်ႉပႃးၵွင်ႈပႃးၵၢင်ႇ ၽၢင်ႉၶဝ်ႈထိူၼ်ႇၶိုၼ်ႈလွႆၵႂႃႇ ႁႃသွၵ်ႈပႃႇဢၼ်ႁူၵ်း ႁႃသွၵ်ႈၼူၵ်ႉ သွၵ်ႈၼူလူ ႁွႆးမဵၼ် ႁွႆးၵၢင် ႁွႆးၽၢၼ်း ႁွႆးဝူဝ်း ဢမဵဝ်း ၸၢတ်ႈၶၢႆးပၢင်တၢႆး မူၵၢင်ပၢင်တၢႆး ၸၢတ်ႈၶၢႆးပၢင်ပြႃႉ ၸႃႉၵႃႈဢၼ်တႃႇႁဵတ်းၼိၵ်ႈၸၢၵ်ႈပိူၼ်ႈ ႁႂ်ႈပေႃးလႆႈၵိၼ်ၼိူဝ်ႉၵိၼ်ၼင် တၢမ်ႇတေမၢင်ပိူၼ်ႈ ပေႃးလႆႈၵိၼ်တပ်း တႃႇတေယိုဝ်းၸပ်း ႁႂ်ႈပေႃးလႆႈၵိၼ်သႆႈ တႃႇၶႆႈ ႁႂ်ႈပေႃးလႆႈၶိုတ်း ပိူၼ်ႈႁႂ်ႈလႆႈဢဝ်မႃးၵိၼ်ၼၼ်ႉ ၼႃႈဢီႈသင်ပေႃႇမႃးလႃႇ။ ပေႃးပႃးၵွင်ႈပႃးၵၢင်ႇၵေႃႈ ႁဵတ်းႁိုဝ်ၵေႃႈ ၼႃႈမုၵ်ႉသူဝ်းၼၼ်ႉပေႃႇမႃးယဝ်ႉ ၼႃႈမုၵ်ႉသူဝ်းၼၼ်ႉပေႃႇမႃး ၼႃႈမၼ်းတေပေႃႇမႃးပဵၼ်ၼႃႈမုၵ်ႉသူဝ်းယဝ်ႉ။ ယဝ်ႉ ၵမ်းၼႆႉ ပေႃးႁဝ်းသမ်ႉပႃးဝဵတ်း ပႃးသွၵ်းပႃးသႆး ပႃးတင်းႁဵတ်း ဢၼ်လွင်ႈလူၺ်ႈ ၸွမ်းၼမ်ႉၸွမ်းၼွင် ၶိုင်ပွင်လူၺ်ႈၸိပ်းလူၺ်ႈၶႄၵေႃႈ ပေႃးပႃးၸိူဝ်းၼႆႉ ၵႂႃႇႁႃၼမ်ႉႁႃၼွင်ၵေႃႈ ၼႃႈဢီႈသင်တေပေႃႇမႃးလႃႇ၊ ၼႃႈတမ်ႇငႃႇပေႃႇမႃးယဝ်ႉ၊ ၼႃႈတမ်ႇငႃႇပေႃႇမႃးယဝ်ႉၼေႃႈ။ ၼႆႉပဵၼ်သၢမ်ၼႃႇၼႃႇ။ ယဝ်ႉ ႁဝ်းသမ်ႉပႃးမွၵ်ႇယႃႈၶဝ်ႈတႅၵ်ႇႁေ ပႃးၸေႇတၼႃႇသတ်ႉထႃႇတြႃးႁေ ပႃးၶဝ်ႈၼမ်ႉသွမ်းပၢၼ်း ဢမ်ႇၼၼ်သေၵေႃႈ ပႃးတင်းလွၵ်ႇမႆႉသႆႈတဵၼ်းႁေ မိူဝ်းႁႃၵၢတ်ႇႁႃၵျွင်း ဢမ်ႇၼၼ်ၵေႃႈ ၵႂႃႇႁႃတီႈပိူၼ်ႈထွမ်ႇလိၵ်ႈထွမ်ႇတြႃး တီႈပိူၼ်ႈႁေႃးလိၵ်ႈႁေႃးတြႃး ၵႂႃႇထွမ်ႇဝႆႉၸိုင် ၼႃႈသင်တေပေႃႇမႃးလႃႇ။ ဢေႃႈ ၼႃႈတၵႃႇၽြႃးပဵၼ်ၸဝ်ႈႁွႆႈ ၼႃႈတၵႃႇသႃႇသၼႃႇတေႃႇၸဝ်ႈႁွႆႈ ၼႃႈတၵႃႇမုၼ်ၸဝ်ႈႁွႆႈ ၼႃႈတေၵႂႃႇၼိပ်ႉပၢၼ်ႇႁွႆႈ ၼႃႈတေဢဝ်သိၼ်ဢဝ်ထမ်းႁွႆႈ ၼႃႈလီၼႃႈထွတ်ႈၼႃႈမျၢတ်ႈႁွႆႈ ၼႃႈၽွၼ်းတေပူၼ်ႉၸၢတ်ႈၵူၼ်းၼႆႉ လႆႈမိူဝ်းပဵၼ်ၼႂ်းမိူင်းၼိပ်ႉပၢၼ်ႇႁွႆႈ ၼႃႈၺၢၼ်ႇၺၢၼ်ႇၼႃႈတြႃးႁွႆႈ ၼႆႉ ပေႃႇမႃးပဵၼ်ၼႃႈၼိုင်ႈၼေႃႈ။ ၼႆႉ တွင်းဝႃႈ သီႇၼႃႈဢႃႈ ၼႆႉၼႃႇ သီႇၼႃႈဢႃႈ။ ပေႃးတေႁဵတ်းဢီႈသင်ၵေႃႈ ၼႃႈတိုၼ်းပေႃႇမႃးပၼ်ႁဝ်းၵမ်းလဵဝ်ယဝ်ႉ။ ႁဝ်းတေပႃးၵွင်ႈပႃးၵၢင်ႇ ပႃးၸိူၵ်ႈပႃးမဵဝ်းႁႃႉ တေၵႂႃႇယၢမ်ႈၵႂႃႇပေႃႉၵႂႃႇထုပ်ႉၵေႃႈ ၼႃႈမုၵ်ႉသူဝ်းပေႃႇမႃး။ ႁဝ်းတေၵႂႃႇႁႃလွင်ႈၸွမ်းၼမ်ႉၵေးလႃးၵေႃႈ ၼႃႈတမ်ႇငႃႇ။ ႁဝ်းတွၼ်ႈတႃႇတေယူႇႁိူၼ်းယူႇယေး ဢွၼ်လုၵ်ႈဢွၼ်မေး ႁဵတ်းၵၢၼ်ၵေႃႈ ၼႃႈႁိူၼ်းတႃယေးၵေႃႈ တေပေႃႇမႃး။ ပေႃးၵႂႃႇၵျွင်းၵႂႃႇၵၼ်ႇတေႃး ၽြႃးတြႃးသင်ႇၶႃႇ ဢိၵ်ႇၼႃႇတေႃႇၸဝ်ႈသၢမ်ပႃး ၵႂႃႇလူႇၵႂႃႇတၢၼ်းၵေႃႈ ၼႃႈၼိပ်ႉပၢၼ်ႇႁဝ်းၼၼ်ႉ ပေႃႇမႃးယဝ်ႉၼေႃႈ။ ၼႃႈတၵႃႇၵျွင်း ၼႃႈၵျွင်းတၵႃႇ ၼႃႈၽြႃးတၵႃႇ ၼႃႈတၵႃႇၽြႃးပဵၼ်ၸဝ်ႈ ၼႃႈသႃႇသၼႃႇ ၼႃႈတၵႃႇသႃႇသၼႃႇပဵၼ်ၸဝ်ႈ ပဵၼ်ၸဝ်ႈၼၼ်ႉ ပေႃႇမႃးၸွမ်းၵၼ်။ ၼႆႉပဵၼ်သီႇၼႃႈၵွႆးၼေႃႈ။ ႁႃႈပႃးၵမ်းၼႆႉ တေၶႆႈထႅင်ႈၵွၼ်ႇ။ ပႃးၼိုင်ႈၼႆႉ ပဵၼ်ဢီႈသင် ပဵၼ်ၽြႃးၼႃႇ။ ၽြႃးၼႆႉ ၸွင်ႇသူႁူႉၸၵ်း ႁူႉၸၵ်း တေဝႃႈၼႆ။ ၽြႃးၼႆႉ ပဵၼ်ဢီႈသင်လႃႇ။ မိူဝ်ႈလဵဝ်တႄႉ ပဵၼ်မၢၵ်ႇဢုတ်ႇၵေႃႇပဵၼ်၊ မိူဝ်ႈလဵဝ်တႄႉ ပိူၼ်ႈဢဝ်တွင်းႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်ႁိၼ်ၼေႃႇ မွၵ်ႇမႆႇႁဵတ်း၊ မႃး မိူဝ်ႈလဵဝ်တႄႉ ပိူၼ်ႈတႅမ်ႈႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်လဵၵ်းႁဵတ်း တွင်းႁဵတ်း ၸိုၼ်းႁဵတ်း လေႃႇႁဵတ်း ငိုၼ်းႁဵတ်း ၶမ်းႁဵတ်း ၸႃႉၵႂႃႇ ၸိူဝ်းၼႆႉ ပဵၼ်ၽြႃး ဢၼ်ဝႃႈၼၼ်ႉ။ ၸၢတ်ႈမၼ်းၸဝ်ႈၵူႈပွၵ်ႈတႄႉ ပဵၼ်ၵလႃးဝႃႈ ဝႃႈၼႆႁင်းၵၼ်။ ၼႆႉတႄႉ ႁူႉၸၵ်းတႄႉ ႁူႉၸၵ်းယူႇ၊ ႁူႉၸၵ်းၵေႃႈ မၼ်းပႆႇၶႅမ်ႉ။ ၽြႃးပဵၼ်ၸဝ်ႈ ပေႃးၶႂ်ႈႁူႉၸၵ်း ပေႃးၼႆၸိုင် ႁႂ်ႈပေႃးမၼ်းၼၼ်ႉၵၼ်။ ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇၼႃႇ ဝႃႈၼေႃႈ။ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇၽြႃးတေပဵၼ်ၸဝ်ႈၼႆႉ ယၢပ်ႇၼႃႇ။ ဢေႃႈ ငၢႆႈငၢႆႈ ပေႃးတႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈ၊ တႃႇတေပဵၼ်ၸဝ်ႈၽြႃးတႄႉ ငၢႆႈၼႅတ်ႈ။ ၽႂ်ႁဵတ်းၵေႃႈပဵၼ်ဝႆႉ၊ ႁဵတ်းႁိုဝ်ဝႃႈပဵၼ်လႃႇၼႆ။ မိူၼ်ၼင်ႇတၵႃႇၶဝ် မႆႉႁုင်းၵုင်းလၢင်း ဝဵင်းမွၵ်ႇ ၵၢၼ်မိူင်းမွၵ်ႇမႆႇၼႃႇ ပဵၼ်ၸဝ်ႈၽြႃးၶဝ် လူဝ်ႇလၢႆသူႇၵႂႃႇသိုဝ်ႉတီႈၶဝ်တိၵ်းတိၵ်း။ ၽြႃးၼႆႉ ၶဝ်ပဵၼ်ၸဝ်ႈမၼ်းၶဝ်ၼၼ်ႉ။ ငၢႆႈၼႃႇ။ ၶႂ်ႈပဵၼ်ၸဝ်ႈၽြႃးတႄႉ ငၢႆႈၼႃႇ။ သိုဝ်ႉၽႂ်ၵေႃႈလႆႈၼႃႇ ၶဝ်တႄႉ ၸဝ်ႈၽြႃးတင်းဝၢၼ်ႈၼႃႇ ၶဝ်တႄႉ။ တႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ဢမ်ႇငၢႆႈငၢႆႈၵေႃႈၼႆ။ ပဵၼ်ၽြႃးမႃးယဝ်ႉ ပေႃးပဵၼ်ၸဝ်ႈပိူၼ်ႈသဵင်ႈသဵင်ႈ သုင်ႇသဵတ်ႈတၽုင်ႇ မိူင်းၽိဝ်ပၢင် မိူင်းသၢင်သၢဝ်းထၢပ်ႈ ႁႂ်ႈပိူၼ်ႈမႃးမီးၶူဝ်ၵၢပ်ႈ ဢိင်ပိုင်ႈၵႃႈလီၼႆႉ တဵမ်ၽီသၢင်သတ်းၵူၼ်းတင်းသဵင်ႈၼႆႉ တႃႇပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ငၢႆႈငၢႆႈၼေႃႈ။ ဢေႃႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ယၢပ်ႇၵႃႈႁိုဝ်ၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ပႅတ်ႉၵမ်ႇၽႃႇ 10,000 ပီမိူင်း ပွင်ထိူင်းထိူင်းပႆႇလႆႈ သမ်ႉပႆႇဝႃႈႁႂ်ႈလုၵ်ႉၵွၼ်ႇ လႆႈႁိပ်ႈႁိပ်ႈဝႆးဝႆးယဝ်ႉ တွင်ႈလႆႈပဵၼ်ၽြႃးမႃး။ တေႃႇတေပဵၼ်ၽြႃးမႃးလႄႈ ၸုၼ်ႉၸႃႉဢီႈသင်ၵွႆးၵွႆး။ ဢင်ႇၵပရိၸႃႇၵ ဢဝ်တူဝ်သေလႄႈလူႇ၊ ၽရိယပရိၸႃႇၵ ဢဝ်မေးသေလႄႈလူႇ၊ ပုတ်ႉတပရိၸႃႇၵ ဢဝ်လုၵ်ႈသေလႄႈလူႇ၊ ၸီဝိတပရိၸႃႇၵ ဢဝ်ၸႂ်သေလႄႈလူႇ၊ ထႃႇၼပရိၸႃႇၵ ဢဝ်ဝၢၼ်ႈမိူင်းတိူင်းပဵၼ်ႇသေလႄႈလူႇ၊ ဢင်ႇၵလၵ်ႉၶၼႃႇ ငႃးပႃးလႄႈ လူႇတၢၼ်းတဵမ်ထူၼ်ႈယဝ်ႉ ၸင်ႇဝႃႈပဵၼ်ၽြႃးၼေႃႈ။ ပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ဢဝ်သင်ႁဵတ်းပိူင်၊ ဢဝ်ၶၼ်ႇတီႇႁဵတ်းပိူင်ယဝ်ႉၼေႃႈ။ ဢဝ်ၶၼ်ႇတီႇႁဵတ်းပိူင်မႃးယဝ်ႉ ၸင်ႇပဵၼ်ၽြႃး။ ၽြႃးၼႆႉပဵၼ်ၽႂ်၊ ပဵၼ်ၸဝ်ႈသိတ်ႉထၢတ်ႈ။ ၸဝ်ႈသိတ်ႉထၢတ်ႈပဵၼ်ၽႂ်၊ ပဵၼ်သိတ်ႉထၵုမႃရ။ သိတ်ႉထၵုမႃရ လုၵ်ႈၽႂ်၊ လုၵ်ႈသုတ်ႉထေႃးထၼ။ သုတ်ႉထေႃးထၼ ယူႇမိူင်းလႂ်၊ ၵပိလဝတ်ႉ။ ၵပိလဝတ်ႉ မိူင်းၽႂ်၊ ဢွၼ်တၢင်းပဵၼ်မိူင်းသပေႇတေႃႇယႃႇသေႇ။ ၵွပ်ႈပိူဝ်ႈၼႆ မၼ်းပဵၼ်ၶိူဝ်းၵလႃး။ ၼႆႉပဵၼ်ၽြႃး။ ၽြႃးၼႆႉ မၼ်းပဵၼ်မဵဝ်းသင်၊ ပဵၼ်မဵဝ်းၵလႃး။ ၵလႃးပဵၼ်မဵဝ်းသင်၊ ပဵၼ်မဵဝ်းတွင်းၸၢတ်ႈ။ မဵဝ်းတွင်းၸၢတ်ႈ ပဵၼ်မဵဝ်းသင်၊ မၼ်းမေႃလၢတ်ႈ မၼ်းမေႃလၢတ်ႈ။ တွင်းၸၢတ်ႈၼႃႇ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ မၼ်းၸဝ်ႈတွင်းၸေးၼႃႇ။ တိပၸၵ်ႉၶုၺၢၼ်ႇ တႃၸႅင်ႈလႅင်းသႂ် ႁၼ်တဵမ်တႃၽီတႃၵေႃႈၸႂ် ႁၼ်တဵမ်ၶူင်းၽီၶူင်းၵူၼ်း မီးလႂ် ႁၼ်ၸွတ်ႇပေႃးသဵင်ႈ။ ၵွပ်ႈပိူဝ်ႈၼႆ ၸွင်ႇဝႃႈ ၽြႃးပဵၼ်ၸဝ်ႈၼႆႉ မေႃလၢတ်ႈၼႃႇ မေႃၶျူၺ်းၼူၺ်းၼႃႇ မေႃတူၺ်းၸႂ်ၽီၸႂ်ၵူၼ်းၼႃႇ မေႃသူႇၺၢၼ်ႇၼႃႇ လွမ်တူၺ်း ပုပ်ႉပဝိၼေႇသၺၢၼ်ႇ ဢႃႇသဝၺၢၼ်ႇ ၺၢၼ်ႇတြႃး ၽြႃးပဵၼ်ၸဝ်ႈၼႆႉ မေႃၼႃႇ။ ၸွင်ႇဝႃႈ ၽီဢမ်ႇတၢၼ်ႇ ၵူၼ်းဢမ်ႇတၢၼ်ႇ သၢင်ဢမ်ႇတၢၼ်ႇ သတ်းဢမ်ႇတၢၼ်ႇ တင်းသဵင်ႈတင်းလၢႆ ပဵၼ်ၸဝ်ႈၼိပ်ႉပၢၼ်ႇတင်းသဵင်ႈဢေႃႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လိူဝ်ၽီသၢင် ၵူၼ်း ၵူၼ်းသတ်းတင်းသဵင်ႈလႄႈ ၸွင်ႇႁွင်ႉဝႃႈ ၽြႃးပဵၼ်ၸဝ်ႈႁဝ်းယဝ်ႉၼေႃႈ။ တႃႇပဵၼ်ၸဝ်ႈၽြႃးတႄႉ တၵႃႇၶဝ်ၵေႃႈႁူႉလူး။ တႃႇၽြႃးပဵၼ်ၸဝ်ႈၼႆႉ မၼ်းယၢပ်ႇသေပိူၼ်ႈသဵင်ႈသဵင်ႈၼႆ။ ၵွပ်ႈပိူဝ်ႈၼႆလႄႈ ႁႂ်ႈႁူႉၸၵ်းသေၵမ်းဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇတႃႇၼႆႉႁွႆး၊ ၸုၼ်ႉၸႃးလႆႈတႃႇၼႆႉ ၸွင်ႇပဵၼ်ၽြႃးႁွႆး၊ ၶၼ်ႇထီႇလႆႈတႃႇၼႆႉ ၸွင်ႇပဵၼ်ၽြႃးႁွႆး။ ပိူၼ်ႈဝူၼ်ႉၸိူင်ႉၼႆ။ တၵႃႇမႃႉႁဝ်းၶဝ် ၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးၶဝ် ၼႆႉပဵၼ်ပႃးၼိုင်ႈၼႃႇ ၼႆႉပဵၼ်ပႃးၼိုင်ႈ။ ယဝ်ႉ တြႃးၵမ်းၼႆႉ ႁူႉၸၵ်းလီလီ။ တြႃးၼႆႉ ပဵၼ်မဵဝ်းသင်၊ တြႃးလိၵ်ႈ ၼမ်ႉမိုၵ်းၼုၵ်းၼႆႉ ပဵၼ်လိၵ်ႈမႃး ဢမ်ႇၸႂ်ႈ။ တြႃးၼႆႉ တြႃးၼႆႉ မီးတီႈႁဝ်းဢဝ်။ ပေႃးဢဝ်တြႃးၵေႃႈ တေပဵၼ်တြႃးယဝ်ႉ၊ ပေႃးဢမ်ႇဢဝ်ၵေႃႈ တေပဵၼ်လိၵ်ႈယဝ်ႉ။ ၵူၼ်းႁဝ်းၵႆႉလၢတ်ႈၼႃႇမႆႈ ပေႃးပိူၼ်ႈပၢင်းၵႂႃႇထွမ်ႇပေႃးၼႆဢေႃႈ ဢေႃႈ ႁိူၼ်းၼၼ်ႉႁိူၼ်းၼႆႉ ၶႃႈႁဵတ်းပွႆးလိၵ်ႈၶဝ်ဝႃႈ ၵႂႃႇပၢင်းသူၸဝ်ႈ ၽိတ်ႈသူၸဝ်ႈ တဵမ်ထဝ်ႈတဵမ်ၼုမ်ႇ ၵႂႃႇထွမ်ႇၶႃႈလူး။ ၵႂႃႇႁူမ်ႈလူႇႁူမ်ႈတၢၼ်းဢဝ်ၶႃႈ။ ၵမ်းၼႆႉ သမ်ႉမႃးၺႃး ဢူၺ်းၵေႃႉၼၼ်ႉၵေႃႈ ၺႃးပီႈၺႃးၼွင်ႉ တွင်းတၢင်းၵႃႈလႂ်မႃးႁႃႉ၊ ၵႂႃႇထွမ်ႇတြႃးမႃးၶႃႈၼႆ 10 ၵေႃႉ တေမီးၼိုင်ႈၵေႃႉၵူၺ်းၼေႃႈ။ ပေႃးဝႃႈ ၵႂႃႇထွမ်ႇတြႃးမႃးၼႆ ၵေႃႉၼၼ်ႉ မၼ်းဢဝ်ဢႃႈၼႃႇ၊ မၼ်းဢဝ်ဢႃႈ၊ ဢၼ်တြႃးႁေႃးဝႆႉၼႆႉ မၼ်းဢဝ်ဢႃႈ၊ ၵႂႃႇထွမ်ႇတြႃးမႃးၶႃႈၼႆ။ ပေႃးၵမ်းၼႆႉ ပေႃးပွၵ်ႈမႃး မၢင်ၵေႃႉ ၵႂႃႇလႂ်မႃးႁႃႉ၊ ၵႂႃႇထွမ်ႇလိၵ်ႈမႃးႁႃႉၼႆ။ ပေႃးထွမ်ႇလိၵ်ႈမႃးၼႆ မၼ်းဢဝ်ႁဵတ်းၶေႃႈဢႃႈ ၵမ်းၼႆႉ မၼ်းဢဝ်ယဝ်ႉ။ ပေႃးထွမ်ႇလိၵ်ႈၵူၺ်းၼႆယဝ်ႉဢႃႈ၊ တြႃးၼႆႉ မၼ်းဢဝ်ယဝ်ႉဢႃႈ။ မၼ်းမီးၼႂ်းၸႂ်ဢိတ်းလဵဝ်မႆႈ။ ဢၵျွင်းဢႃႈ လွင်ႈၵျၢင်ႉပဵၼ်ႁိုဝ် လွင်ႈၵမ်ပဵၼ်ႁိုဝ် လွင်ႈလူႇပဵၼ်ႁိုဝ် လွင်ႈတၢၼ်းပဵၼ်ႁိုဝ် တြႃးၽြႃးပဵၼ်ၸဝ်ႈ လႆႈႁေႃးဝႆႉၸိူင်ႉႁိုဝ် မၼ်းမႃးတွင်းမႃးယဝ်ႉ။ ပေႃးၵႂႃႇထွမ်ႇလိၵ်ႈၼႆ ၽွင်ႈပိူၼ်ႈႁေႃးလိၵ်ႈဝႆႉၼႃႇဝႆႉ မၼ်းၵႂႃႇထွမ်ႇႁေမႃးယဝ်ႉၼႃႇ။ ၵႂႃႇယိၼ်းဝႆႉလူး မၼ်းဢဝ်ယဝ်ႉၼႃႇ လႆႈမႃးယဝ်ႉ တြႃးမီးယဝ်ႉၼႃႇ။ ၸွင်ႇဝႃႈတြႃးၼႆႉ မီးတီႈႁဝ်းဢဝ်ယဝ်ႉ မီးတီႈႁဝ်းယုမ်ႇယဝ်ႉ။ ပေႃးႁဝ်းယုမ်ႇၵေႃႈ ပဵၼ်တြႃးယဝ်ႉ၊ ပေႃးဢမ်ႇယုမ်ႇၵေႃႈ ဢမ်ႇပဵၼ်တြႃးလႆႈ။ လၢတ်ႈမၼ်ႈမၼ်ႈၵၢၼ်ႈၵၢၼ်ႈတၢၼ်ႇလႂ်ၵေႃႈ ပေႃးဢမ်ႇယုမ်ႇၵေႃႈ ဢမ်ႇၸႂ်ႈတြႃးလႆႈ။ ပေႃးႁဝ်းယုမ်ႇၵေႃႈ တေပဵၼ်တြႃးယဝ်ႉ။ ၵွပ်ႈပိူဝ်ႈၼႆ တြႃးတေႃႇၽြႃးပဵၼ်ၸဝ်ႈၼႆႉ လီယုမ်ႇသေၵမ်း၊ မဵဝ်းလီယုမ်ႇၵေႃႈ လူဝ်ႇယုမ်ႇ၊ မဵဝ်းဢမ်ႇလူဝ်ႇယုမ်ႇၵေႃႈ ယႃႇပေယုမ်ႇ။ သမ်ႉမၼ်းၼႆၼႆႉ တြႃးၼႆႉ ငၢႆႈငၢႆႈၼေႃႈ။ ၽြႃးပဵၼ်ၸဝ်ႈလႄႈ တြႃးၼႆႉ ၽႂ်ပေႃႇဢွၼ်တၢင်းဢေႃႈၼႆ ပေႃးသၽႃႇဝမၼ်းတႄႉ တြႃးပေႃႇဢွၼ်တၢင်းၽြႃး သမ်ႉပႆႇဝႃႈၵွၼ်ႇတူၺ်းလူး။ မၢင်ၵေႃႉႁေႃးၸိူင်ႉၼႆ ၽြႃးပေႃႇဢွၼ်တၢင်းတြႃး ၵေႃႈ ၵေႃႈဝႃႈႁိုဝ်။ ပေႃးတေဢဝ်ၵျၢမ်းမၼ်းဝႃႈတႄႉ တြႃးၼႆႉပေႃႇဢွၼ်တၢင်း သမ်ႉဝႃႈၼႆၵမ်းၼႆႉ ဢၵျၢမ်းဢၼ်ၸၢင်ႈၶဝ်လႆႈယိၼ်းမႃးၼႃႇ တီႈလႄႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃႇဝႆႉတြႃးလႃႇၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇၵျၢင်ႉၸွမ်းတြႃးၼႆႉ တေပဵၼ်တႄႉၽြႃးလႆႈႁႃႉ။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၸႂ်တြႃးၼႆႉ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ မိူဝ်ႈမၼ်းပဵၼ်သူႇတေႃႇၵွင်းဢလွင်းၶဝ်ၸဝ်ႈၵေႃႈလႆႈသင်၊ မိူဝ်ႈတုၵ်ႉၶၸရိတႃႇၵေႃႈလႆႈသင်၊ မိူဝ်ႈပဵၼ်ၶုၼ်ႁေႃၶမ်း သထေးဢၼႃႇထပိင်ႇၸ ၵႂႃႇၶုမ်ႈမဵဝ်းမဵဝ်း ပေႃးဢမ်ႇႁၼ်ၸွမ်းတြႃးလႄႈ ပေႃးဢမ်ႇၵျၢင်ႉၸွမ်းတြႃးၼႆႉ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ ၵွပ်ႈပိူဝ်ႈဝႃႈ တြႃးၼႆႉ ပေႃႇမႃးယဝ်ႉ ၽြႃးပဵၼ်ၸဝ်ႈပေႃႇ၊ ၽြႃးပဵၼ်ၸဝ်ႈ တွင်ႈဝႃႈ တွင်းၸၢတ်ႈၼႆႉ တွင်ႈဝႃႈ လၢတ်ႈဢဝ်တြႃးၼၼ်ႉ ၶိုၼ်းလၢတ်ႈၶိုၼ်းၼႆႉ တွင်ႈဝႃႈ တြႃးၽြႃးပဵၼ်ၸဝ်ႈ၊ တြႃးၽြႃးပဵၼ်ၸဝ်ႈၼႆႉ တွင်ႈဝႃႈ တြႃးပေႃႇတၢင်းၽြႃး ႁႂ်ႈႁူႉၸၵ်းလီလီ လႆႈပဵၼ်ပႃးၼိူဝ်မၼ်းၼေႃႈ။ ၼႆႉသွင်ပၢဝ်ႉၼေႃႈ။ ယွၵ်ႇၶိုၼ်ႈထႅင်ႈသွင်သၢမ်ပႃးၼွႆႉ။ သင်ႇၶႃႇပႃးၼိုင်ႈ ႁႂ်ႈႁူႉၸၵ်းလီလီ။ သင်ႇၶႃႇၼႆႉ ၵေႃႈဢမ်ႇတေႃႇတွင်ႇၵႂႃႇဝႃႈ။ သင်ႇၶႃႇဢၼ်ၵႂၢင်ႈၼႃႇသေပိူၼ်ႈ မီးသင်ႇၶႃႇရ။ သင်ႇၶႃႇရလႄႈ လေႃးၽသင်ႇၶႃႇရ၊ တေႃးသသင်ႇၶႃႇရ၊ မေႃးႁသင်ႇၶႃႇရ၊ ဢဝိၸ်ႉၸသင်ႇၶႃႇရ။ လွင်ႈႁၵ်ႉလွင်ႈပႅင်း လွင်ႈၶႂ်ႈလႆႈၶႂ်ႈၵိၼ် ၶႂ်ႈၵႂႃႇ ၶႂ်ႈႁူႉၶႂ်ႈႁၼ် ၶႂ်ႈႁူႉၶႂ်ႈထွမ်ႇၶႂ်ႈယိၼ်း ၶႂ်ႈမူၼ်ႈၶႂ်ႈပျေႃႇ ၸႃႉၵႂႃႇၸိူဝ်းၼႆႉ ပဵၼ်လေႃးၽသင်ႇၶႃႇရလၢႆလၢႆ လႄႈၵေႃႈ ႁူႉၸၵ်းလီလီယဝ်ႉ။ ပေႃးပူၼ်ႉၼႂ်းလေႃးၽသင်ႇၶႃႇရတႃႉ တေႃးသသင်ႇၶႃႇရ မေႃးႁသင်ႇၶႃႇရၼႆၸိုင် ၼိပ်ႉပၢၼ်ႇတေၸမ်ယူႇယဝ်ႉၼေႃႈ။ သင်ႇၶႃႇဢရိယဢုပုၶဝ်တႄႉ ၶဝ်ႈမိူင်းၼိပ်ႉပၢၼ်ႇယဝ်ႉၼေႃႈ။ တႃႇသုပတိပၼ်ႇၼေႃႇ ၶဝ်ၶိုၼ်ႈလႆႈပဵၼ် ရႁၼ်းတႃႇသေ ၶဝ်ႈၼိပ်ႉပၢၼ်ႇသေ ပဵၼ်ၽြႃးပဵၼ်ၸဝ်ႈ ပဵၼ်သိၵပုတ်ႉထႃႉ ၶဝ်ႈၼိပ်ႉပၢၼ်ႇသေၼေႃႈ။ သင်ႇၶႃႇတိုၵ်ႉႁေႃးတြႃးပၼ် တၢင်ၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉၵေႃႈ ပဵၼ်သင်ႇၶႃႇယူႇယဝ်ႉ။ သင်ႇၶႃႇ ဢရိယသင်ႇၶႃႇဢုပုၵေႃႈ သင်ႇၶႃႇဢုပုၸႃႉၵႂႃႇ လႆႈၵျၢင်ႉလႆႈၵမ် လႆႈမီးသိၵ်ႉၶႃႇပုတ်ႉတေႃႇတၢင်ႇၼႆၵေႃႈ ႁွင်ႉဝႃႈသင်ႇၶႃႇ။ လွင်ႈဢၼ် မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၵေႃႈ ဢိုပ်းပႆႁႃဝႆႉ ႁဵတ်းဝႆႉၵေႃႈ ပဵၼ်သင်ႇၶႃႇဝႆႉ။ ၵူဝ်မၼ်းမႅၼ်ႈလႆႈ ဝူၼ်ႉတူၺ်း ၽူၺ်ႇၽၢၼ်ႇၸဵၼ်းၸႃးၵေႃႈ ပဵၼ်သင်ႇၶႃႇ။ ႁဝ်းႁူႉၸၵ်းသေၵမ်း ၼႆႉပဵၼ်သင်ႇၶႃႇ ၵူႈလွင်ႈလွင်ႈယဝ်ႉ။ ၼႆႉပဵၼ်ပႃးၼိုင်ႈၼေႃႈ။ ယဝ်ႉၵမ်းၼႆႉ ပေႃႈမႄႈႁဝ်း ႁဝ်းႁူႉၸၵ်း ပေႃးႁူႉၸၵ်း ပေႃႈမႄႈပႃးၼိုင်ႈ ပေႃးၼႆၸႃႉယဝ်ႉၼႆ တွင်းၽႂ်ႁူႉၸၵ်းၼႆ ၵမ်ႈၽွင်ႈဝႃႈ ႁူႉၸၵ်း သူပဵၼ်လုၵ်ႈၽႂ်၊ ၵဝ်ပဵၼ်လုၵ်ႈၶိင်းၸၢင်း၊ ၵဝ်ပဵၼ်လုၵ်ႈၼၢႆးၼၢင်း၊ ၵဝ်ပဵၼ်လုၵ်ႈၼၢႆးၸိုၼ်ႈ၊ ၵဝ်ပဵၼ်လုၵ်ႈၶမ်းလႅင်၊ ၵဝ်ပဵၼ်လုၵ်ႈၶိင်းသႅင်။ ၸႂ်ႈ ဢၼ်ၸႂ်ႈတႄႉ ၸႂ်ႈပႆႇပဵၼ်ၶႅပ်း ၸႂ်ႈၽႅပ်ႉၽႅပ်ႉၽႅပ်ႉပႆလူး။ ပေႃးပႆႇႁူႉၸၵ်းလီလီ ႁႂ်ႈႁူႉၸၵ်းလီလီ ၸိူင်ႉႁိုဝ်လႃႇ။ ဢေႃႈ ၵဝ်ပဵၼ်ၵူၼ်းမႃးၸၢတ်ႈၼႆႉ မိူဝ်ႈမႄႈၵဝ်တိုၵ်ႉပႃးဝႆႉ မီးယူႇၼႂ်းတွင်ႉ ဢဝ်လွင်ႈၵွင်ႉၼွၼ်းယူႇၼႂ်းပုမ် ၼၵ်းၼႃပႃးပၢၼ် မႄႈၵဝ်ပႃးၶဝ်ႈဝၢၼ်ႈဢွၵ်ႇဝၢၼ်ႈ ပႃးလုၵ်ႈပႃးၼွၼ်း ပႃးၶွၼ်းပႃးၵႂႃႇ ပႃးပႆပႃးဢႆပႃးလၢတ်ႈ တုၵ်ႉၶဢုပၢတ်ႈၼႃႈတၢင်းဝွင်ႈၵၢင် တင်ႈဢဝ်လိူၼ်ၼိုင်ႈတေႃႇ 10 လိူၼ်။ ၼႆႉၵဝ်တေၵိူတ်ႇဝၼ်းလႂ် မႄႈၵဝ်သမ်ႉပေႃး ၸႂ်ၸပ်းၸႂ်ပဵၼ် တွင်ႉမၼ်းၵႅၼ်ႇမိူဝ်ႈလႂ်ၵေႃႈ ၶႄႉတေၵိူတ်ႇႁိုဝ် သမ်ႉပေႃးမႆႈၸႂ်ယူႇသေႇသေႇ။ ၼႆႉသေယဝ်ႉၵႃႈ သမ်ႉပႃးၵႂႃႇတၢင်းႁွင်ႇတၢင်းၸၢၼ်း ၵဝ်ယူႇၼႂ်းတွင်ႉမႃး မႄႈၵဝ် မႄႈၵဝ်ၵေႃႈ ပိူၼ်ႈႁွင်ႉဝႃႈမႄႈမၢၼ်ႈ ၸူဝ်ႈၵဝ်ပႆႇၵိူတ်ႇၼႆႉ မႄႈၵဝ်ပႃးလုၵ်ႈပႃးၼွၼ်း တုၵ်ႉၶၶၢၼ်ၸႂ် ၵူႈလွင်ႈလွင်ႈယဝ်ႉ။ ထိုင်ၵဝ်ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ပေႃးဝႃႈတႅၵ်ႇပဵၼ်ၵူၼ်းမႃးယဝ်ႉ မႄႈၵဝ်ၵေႃႈ ဢဝ်ၼမ်ႉၼူမ်းမူၼ်းသွမ်ႇပၼ် ၼႃႈ သွမ်ႇပၼ် ၼင်ႇႁိုဝ်ပေႃးၸဵဝ်းယႂ်ႇမႃးၵႃႈသုင်ယဝ်ႉ။ မႄႈၵဝ်ၵေႃႈ သွၼ်တႄႉတႄႉယဝ်ႉ သွၼ်လၢတ်ႈသွၼ်ၸႃ သမ်ႉပေႃးသွၼ်ၵႂႃႇသွၼ်ပႆ ၵူႈလွင်ႈလွင်ႈယဝ်ႉ။ တီႈမိူဝ်ႈတႄႇၸႃႉ ၵေႃႈ ၵိုင်ႇၵၢင်ႇ ၸၢင်ႈၽမ်ၸၢင်ႈၵၢၼ်း ၸၢင်ႈၵၢၼ်း ၸၢင်ႈၽမ်ၸၢင်ႈၵၢၼ်း ၶိုင်ၼၼ်ႉမႃး ၸၢင်ႈၼင်ႈ သႂ်ႇသႂ်ႇမႃး ၸၢင်ႈယၢင်ႈၸၢင်ႈပႆ ႁဵတ်းၼႆတိၵ်းတိၵ်း တေႃႇပေႃးပဵၼ်ၵူၼ်းမႃး ၵူၼ်းႁတ်းၵူၼ်းႁၢႆး မေႃလဵင်ႉၵႂၢႆးလဵင်ႉဝူဝ်း မေႃၶႂ်ႈလႆႈၶူဝ်းလႆႈငိုၼ်းလႆႈၶမ်းမႃး သမ်ႉပေႃးထိုင်ပဵၼ်မၢဝ်ႇ သမ်ႉပေႃးထိုင်ပဵၼ်သၢဝ် သမ်ႉပေႃးထိုင်ဢဝ်ၵၼ်ၼႆ ဢေႃႈ ၵုင်ႇၶႃႈၵျေးၸူး ပေႃႈမႄႈၼႆႉ ယႂ်ႇႁွႆး ပေႃႈၵဝ်ၵေႃႈ ႁႃမႃး မႄႈၵဝ်ၵေႃႈ လူမ်လႃး သမ်ႉပေႃးဢမ်ႇပၼ်တၢႆႁွႆး သမ်ႉပေႃးဢမ်ႇပၼ်တၢႆႁွႆး။ ဢမ်ႇၸႂ်ႈဝႃႈ ၵိူတ်ႇလၢႆလၢႆပုၵ်ႉလႄႈ မႄႈၵဝ်လုၵ်ႉၵႂႃႇ ၵဝ်ၵေႃႈလုၵ်ႉလႅၼ်ႈႁႂ်ႈဢမ်ႇၸႂ်ႈႁွႆး။ ၵဝ်ပဵၼ်ၵူၼ်းၼႆႉ ဢူႈမႄႈၵဝ်လူမ်လႃး ယၢပ်ႇတၢၼ်ႇၼၢႆႉႁွႆး ယၢပ်ႇတၢၼ်ႇၼၢႆႉ။ ၵဝ်ၼႆႉ ဢမ်ႇတၢၼ်ႇႁၢႆႉတေႃႇပေႃႈမႄႈၵဝ်ဢေႈ၊ ၵဝ်ၼႆႉ ဢမ်ႇတၢၼ်ႇဝႃႈ ႁၢႆႉတေႃႇပေႃႈမႄႈ၊ ၵဝ်ၼႆႉ တၢၼ်ႇၸႂ်ယဵၼ်ၸႂ်ငႄႈ၊ မႄႈၵဝ်ဝႃႈၵေႃႈ လူဝ်ႇသူႈ၊ ဢူႈၵဝ်ဝႃႈၵေႃႈ လူဝ်ႇထွမ်ႇ။ ၵဝ်တေဢမ်ႇဢဝ်ၸႂ်သွမ်ႇတေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်ၸႂ်ႁၢႆႉၵဝ်တေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်တၢင်းပွင်တၢင်းလႃႇ တၢင်းဢႃႇၵႃႇၼႆႉ တၢင်းဢႃႇၵႃႇၵဝ်ၼႆႉ တေဢမ်ႇဢဝ်ပူၼ်ႉပေႃႈပူၼ်ႉမႄႈၵဝ်။ ပေႃးဝႃႈၼႆၸိုင် ပဵၼ်ၵူၼ်းႁူႉၸၵ်း၊ ပဵၼ်ၵူၼ်းႁူႉၸၵ်းဢေႃႈၼေႃႈ။ ၵမ်ႈၽွင်ႈၼႆႉ မၼ်းႁူႉၸၵ်းဢေႃႈၼႃႇ။ ႁိုဝ်လႄႈဝႃႈ ၵူၼ်းႁူႉၸၵ်းမီးမႃးၼႃႇ။ မိူဝ်ႈလဵၵ်ႉတႄႉ မႄႈတၼ်းဝႃႈ လုၵ်ႈၵဝ် လုၵ်ႈၵဝ် ဝႃႈၼႆ။ ယႂ်ႇမႃးၵႃႈသုင်မႃး မေႃၵႂႃႇမေႃပႆ မေႃဢၢႆမေႃလၢတ်ႈ လႃႇထၢတ်ႈလႃႇတွၵ်ႇလႃႇတမ် ပေႃးၸႂ်လမ်မႃး ထၢမ်ပေႃႈဢူႈၵေႃႈမီး ထၢမ်ပေႃႈမႄႈၵေႃႈမီး။ ငရၢႆးၵေႃႈ သမ်ႉပၢႆဢမ်ႇၵူဝ် ထၢမ်လဝ်ႈၵွၵ်းႁူဝ်မႄႈလႄႈ တိၼ်ပိတ်ႉၵေႃႈတေမီး။ ငရၢႆးၵေႃႈ သမ်ႉဢမ်ႇၵူဝ်လဝ်ႈ ထၢမ်ဢဝ်ၵွၵ်းႁူဝ် ထၢမ်ဢဝ်လႅဝ်းၽၼ်းၶေႃးဢူႈၵေႃႈတေမီး။ ၸိူဝ်းၼႆႉ တွၵ်ႇတေဝႃႈ ၵူၼ်းႁူႉၸၵ်း ဢမ်ႇႁူႉၸၵ်းလႆႈ ဢမ်ႇႁူႉၸၵ်းပေႃႈမႄႈလႆႈၼေႃႈ။ ၵူၼ်းႁူႉၸၵ်းပေႃႈမႄႈၼႆႉ ပိူၼ်ႈႁူႉဝႃႈ ဢေႃႈ ၵဝ်ၼႆႉပဵၼ်ၵူၼ်းမႃးထုၵ်ႇယုမ်ႇယမ်ၵၢမ်ႇပေႃႈမႄႈ ၼႆ။ မၢင်ၵေႃႉမၢင်ၵူၼ်းၼေႃႈၼႆႉ ၵႂႃႇၵႂႃႇပႆပႆ ၸပ်းပၢၵ်ႇၼႃႈပေႃႈပၢၵ်ႇၼႃႈမႄႈ လွင်ႈယဵၼ်ယဵၼ်ၼၼ်ႉ ဢမ်ႇမီးလႃးလႃး ၵႂႃႇၵႂႃႇမႃးမႃး ပိၼ်ႈၸပ်းတိၼ်မႃးပၵ်းႁိုဝ် ပိူၼ်ႈၸင်ႇမႃးၶႅမ်ႉၶၢႆႉၼႆ ႁႂ်ႈၵေႃႈတေမီးလူးၵွၼ်ႇ တေမီးလူးၵွၼ်ႇ။ ၵေႃႈထၢင်ႇမၢင်ဝႃႈ ဢေႃႈ ၵၼ်ႇတေႃးမႄႈႁဝ်းၶႃႈ ၵၼ်ႇတေႃးပေႃႈႁဝ်းၶႃႈ ၵႃႈၼႃႈမႃးတႃ တေလႆႈၼင်ႈၶူပ်းၼင်ႈၵႂၢမ်း ၼင်ႈၵႂၢမ်းၼင်ႈၵႂႃႇ ယႃႇပေထၢင်ႇတေၵိူဝ်း ပႆတၢင်းယွပ်ႇယိူဝ်းယိူဝ်း ၵူဝ်ၵူၼ်းပဵင်းႁူမၼ်းလီၵူဝ် ၵူၼ်းႁဝ်းမိူဝ်ႈလဵဝ်ၼႆႉ တွင်းဝႃႈဢမ်ႇႁူႉၸၵ်းပေႃႈမႄႈ ဢမ်ႇႁူႉၸၵ်းပေႃႈမႄႈၼေႃႈ။ ပေႃးႁူႉၸၵ်းပေႃႈမႄႈၼႆႉ ပဵၼ်ၵူၼ်းယၢဝ်းၼေႃႈ။ ပေႃးပႆႇႁူႉၸၵ်းပေႃႈမႄႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉၼၢမ်ႇယၢဝ်းၵၼ်ၼေႃႈ။ ပေႃးယုၵ်ႉမၼ်းၶၢမ်ႇ မၼ်းၼၢမ်ႇမၼ်းမီးၼႆၵေႃႈ တေႁၢႆလၢႆၵႂႃႇႁင်းမၼ်းယၢဝ်း ယႃႇၵဵပ်းယႃႇၵမ်ဢွၼ်ႇၼၼ်ႉၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ တႃႇတေႁူႉၸၵ်းပေႃႈမႄႈၼႆႉ ၵႄႇၼႃႇၼေႃႈ။ ပေႃးပေႃႈမႄႈၸၢင်ႈပွင်ႉ သမ်ႉဢဝ်သႂ်ႇၼႂ်းတွင်ႉၼႂ်းၸႂ် ၵႆႉၸႂ်လမ် ယူႇၸမ်ၵၼ် သမ်ႉပဵၼ်ယူႇၵႆၵၼ်ၼႆ။ ယူႇၸမ်ပဵၼ်ယူႇၵႆ တိၼ်ၶူႈလႆႈ ပေႃးၶႂ်ႈၸပ်းၵၼ် ဢၢႆႈဢိူၺ်း ယိူဝ်ႈ မႂ်းယႃႇမႃးၶိုၼ်ႈႁိူၼ်းၵဝ် ပေႃးမႂ်းဢဝ်ၵွၼ်ႇ မႂ်းဢဝ်ၸွႆႈၵွၼ်ႇၼႆ ပေႃးမႂ်းၼၢတ်ႈ မႂ်းႁဵတ်းၼႆ ႁဝ်းဝႃႈၼႆ ၵမ်းၶိုၼ်း ၵမ်းၶိုၼ်း ၵမ်းသင်ႇ ယီႈမႃးႁိူၼ်းမႃး သမ်ႉဝႃႈမႂ်း ပဵၼ်ဢူႈႁဝ်းမၢၼ်ႇမၢၼ်ႇ ပဵၼ်မႄႈႁဝ်းမၢၼ်ႇမၢၼ်ႇၼႆႉ သမ်ႉပႆဝႃႈ ၵမ်းသင်ႇမႄႈမၼ်းၼႃႇ သမ်ႉဝႃႈႁႂ်ႈလူးၵွၼ်ႇ ႁဝ်းသမ်ႉမိူဝ်းၵွင်ႈမိူဝ်းၵၢႆ ပေႃးဢူႈမႄႈႁဝ်းပဵၼ် ႁဝ်းပၢႆမွင်းတၢႆႁႂ်ႈလူးၵွၼ်ႇ။ ဢေႃႈ ၼႆႉ တွင်ႈတေႁူႉၸၵ်း တွင်ႈတေႁူႉၸၵ်း ႁႃႉ တၵႃႇၶဝ် သင်ၽဵင်ႇတြႃးဝႃႈၼႆ ၵူၼ်းႁူႉၸၵ်း ၼေႃႈ။ ယူႇၸမ်ပဵၼ်ၵႆ ပဵၼ်ၶူႈလႆႈ ပေႃးၸပ်းၵၼ်ၵေႃႈ သမ်ႉဝႃႈ ၶိင်းထဝ်ႈလူင်ၼႆႉ ၼၢႆးထဝ်ႈလူင်ၼႆႉ ဝႃႈႁိုဝ်ၵေႃႈ သုတ်းတီႈမၼ်းပေႉလုၵ်ႈဢွၼ်ႇယဝ်ႉၼႃႇ ႁႅင်းသဵင်ႈယဝ်ႉလူး။ ဝႃႈႁိုဝ်ၵေႃႈ မၼ်းပေႉၵူၼ်းၼုမ်ႇယဝ်ႉၼႃႇ ၶိင်းထဝ်ႈလူင်ၼႆႉ ၸၢင်ႈပွင်ႉ ၼၢႆးထဝ်ႈလူင်ၼႆႉ ၸၢင်ႈပွင်ႉ ဢမ်ႇႁဵတ်းၼႆ တီႈတီႈတဵၵ်းတဵၵ်း ပေႃးၼႆၶွင် ယၢပ်ႇၼႃႇ ယၢပ်ႇတဵၵ်းတဵၵ်းယဝ်ႉ။ ယဝ်ႉ ၵဝ်ၼႆႉ ပေႃးၶႂ်ႈယူႇၵႆပဵၼ်ၸမ် ပေႃးၵူၼ်းႁူႉၸၵ်းပေႃႈမႄႈၼႆႉ ယူႇၵႆပဵၼ်ၸမ်ၼႃႇ။ ႁဵတ်းဝႃႈ ယူႇၵႆပဵၼ်ၸမ် ဢဝ်ၽူဝ်ၵႂႃႇၶိုၼ်ႈႁိူၼ်း ဢဝ်ၽူဝ်လႄႈ ၵႂႃႇၶိုၼ်ႈႁိူၼ်းၶိုၼ်ႈယေး ၵႂႃႇပဵၼ် ၼႃႈႁိူၼ်းၼႃႈယေး ၵႂႃႇၶိုၼ်ႈပႂ်ႉပိူၼ်ႈ ဢဝ်မေးသေလႄႈ ၵႂႃႇၶိုၼ်ႈၶူၺ်ပိူၼ်ႈ။ ပေႃးၼႆၸိုင် ဢေႃႈ ၶုၵ်းၸႂ်ပေႃႈၵဝ်တုၵ်ႉၶ မႄႈၵဝ်ၶၢၼ်ၸႂ် ၵၢၼ်မိူဝ်ႈလႃႇ ႁဝ်းတူဝ်ႁဝ်းတၼ်းမႃးၸွႆႈပၼ်ပေႃႈပၼ်မႄႈႁဝ်း တၢၼ်ႇယေးဝၼ်းၵေႃႈ ပဵၼ်ယေးဝၼ်း၊ တၢၼ်ႇယေးဝူင်ႈၵေႃႈ ပဵၼ်ယေးဝူင်ႈ၊ တၢၼ်ႇယေးလိူၼ်ၵေႃႈ ပဵၼ်ယေးလိူၼ်။ လိူဝ်သေၼၼ်ႉ ၵႃးဢွၵ်ႇဝႃႇလိူၼ်ႁႃႈမႃး မိူဝ်းပုၵ်ႈၸေႃႇၵၼ်ႇတေႃးပေႃႈမႄႈ ၵူဝ်လႆႈၽိတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉၸိုင် ပဵၼ်ၵူၼ်းႁူႉၸၵ်းပေႃႈမႄႈ ယူႇၵႆၵေႃႈ ပဵၼ်ၸမ်ယဝ်ႉ၊ ယူႇၵႆၵေႃႈ ပဵၼ်ၸမ်ယဝ်ႉ။ ဢမ်ႇထၢင်ႇဝႃႈ သမ်ႉပေႃးယူႇၼႂ်းတၵ်းမၵ်ႉၼႂ်းၶဝ်ႇၵႄႈလႄႈ ဢမ်ႇထၢင်ႇဝႃႈ သမ်ႉပေႃးၵွတ်ႇၶေႃးၵၼ်သေသေ ၵူၼ်းႁၵ်ႉၵၼ် ဢမ်ႇၸႂ်ႈၸိူင်ႉၼႆ ဢမ်ႇၸႂ်ႈၸိူင်ႉၼႆ။ ၶွင်ဝႃႈ ယူႇၵၼ်ၵႆၵေႃႈ ယူႇၵႆၵၼ်တၢၼ်ႇလႂ်သေတႃႉၵေႃႈ ပေႃးဝႃႈ ၶုၵ်းၸႂ်လႆႈၼႃႈၵၢၼ်တႃငၢၼ်း ၶုၵ်းၸႂ်လႆႈလွင်ႈယူႇလီပီးသၢၼ်း လႆႈမႃးယူတ်းယႃလုမ်းလႃးၵၼ် ပေႃးၼႆၸိုင် ပဵၼ်ၵုင်ႇၶႃႈၵျေးၸူး လႆႈတွပ်ႇမႃးၼိူဝ်ၵၼ် ပေႃးၼႆၸိုင် ပိူၼ်ႈဝႃႈ ၵူၼ်းႁူႉၸၵ်းၵၼ် ၵူၼ်းႁူႉၸၵ်းၵၼ် တၵႃႇႁဝ်းၶဝ် ၼႆၸိုင် ႁဝ်းပေႃးပဵၼ်ၵူၼ်းႁူႉၸၵ်းပေႃႈမႄႈၼေႃႈၼၼ်ႉ တၵႃႇၶဝ် ဢဝ်မၢၵ်ႇတႃတြႃးသေလႄႈ တၢင်းဝူၺ်ႇၽၢၼ်ႇတြႃး တေႃႇၽြႃးပဵၼ်ၸဝ်ႈၼၼ်ႉ ဝူၼ်ႉသေၵမ်းၼႆႉ ပဵၼ်သိၼ်ၼႃႇႁႃႈပႃး။ ႁႃႈပႃးၼႆႉ တေၶိုၼ်ႈပႃးဝႆႉၼႃႇ၊ သိၼ်ၼႃႇ တေၶႂ်ႈဢဝ်မႃးၵႃႈယဝ်ႉ။ ယဝ်ႉ ပႃးပဵၼ်သင် သြႃႇသမႃးၼႃႇ၊ သြႃႇသမႃးႁဝ်းၼႆႉ ႁႂ်ႈႁူႉၸၵ်းလီလီၼႃႇ၊ ႁႂ်ႈႁူႉၸၵ်းၶႅမ်ႉၶႅမ်ႉ။ ၵူၺ်းၵႃႈ ၵမ်ႈၽွင်ႈ တေဝႃႈၵဝ် ႁဝ်းႁူႉၸၵ်း သြႃႇသူပဵၼ်ၽႂ် ၸိင်ႇၼႃႉ ၵၼ်ႇထႃႉ ၼၼ်ႇတႃႉ ၵႃႇဝိ ၼၼ်ႇတိ ပၼ်ႇတိ ဝိၸိတ်ႉတ သုၸိတ်ႉတ ၵၼ်ႇထႃႉလႃႇ ပိၺ်ႇၺႃႇ ၼႆ တေဝႃႈၼႆၵေႃႈ တေဝႃႈယူႇၼေႃႈ။ ၵူၺ်းၵႃႈ ၸႂ်ႈတႄႉ ၸိုဝ်ႈလႆႈႁူႉၸၵ်း ပေႃးပႆႇႁူႉၸၵ်းၵုင်ႇၼႆ ပႆႇႁူႉၸၵ်း သမ်ႉဢၼ်ၼႆႉၵေႃႈမႆႈ ၵုင်ႇဢၼ်ဝႃႈပဵၼ်ၸိူင်ႉႁိုဝ်ဝႆႉ။ ဢေႃႈ မိူဝ်ႈၵဝ်တေၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ ပေႃးလႆႈယိပ်းမိုဝ်းတႅမ်ႈ၊ မိူဝ်ႈၵဝ်တေၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ သမ်ႉပေႃးဢဝ်သူပ်းဢဝ်မီး ၶဵဝ်ႈလႆႈမီး ႁဵတ်းလႆႈလၢတ်ႈပၼ်ႁေႃးပၼ် ၵဝ်လႆႈႁူႉယဝ်ႉ။ ၸႂ်တၼ်ၵဝ်ၵေႃႈလႅင်းယဝ်ႉ ႁူတၼ်ၵဝ်ၵေႃႈလႅင်းမႃးယဝ်ႉ တႃၵဝ်ၵေႃႈ သမ်ႉပေႃးလႅင်းမႃး ႁၼ်တူဝ်ၶူတ်ႉတူဝ်ငေႃးယဝ်ႉ။ တၢင်းဢဝ်ၼႃႈမေႃးတေႃႇ ၵူႈလွင်ႈလွင်ႈၼၼ်ႉ သြႃႇသမႃးၵဝ် သင်ႇသွၼ်သုင်းမႃး ႁၼ်ပွင်ႇလႅင်းၸႅင်ႈလႅင်းၸႂ်ယဝ်ႉ။ ဢေႃႈ ပေႃးပဵၼ်ဢွၵ်ႇဝႃႇလိူၼ်ႁႃႈ ပေႃးၼႆၸိုင် လူဝ်ႇလႆႈသိၼ်ၼၼ်ႉၵၼ်ႇ တေႃႇသြႃႇသမႃးႁွႆႈ။ ဢေႃႈ သြႃႇသမႃးၵဝ် မီးဢလူဝ်ႇဢမေႇၵေႃႈ လူဝ်ႇလႆႈႁဵတ်းပၼ်ၵျေးၸူး ၵူႈလွင်ႈလွင်ႈႁွႆႈ။ ၼႆႉပဵၼ်ၵူၼ်းႁူႉၸၵ်းယဝ်ႉၼႃႇ။ မၢင်ၵေႃႉ ဢမ်ႇႁူႉၸၵ်းသြႃႇသမႃးၼႆႉ ယူႇၵျွင်းလႆႈလွင်ႈယၢင်ႇမူတ်းၵေႃႈ ၵမ်းတူၺ်း သြႃႇႁၢႆႉၼႆ သြႃႇၵျၢမ်းၼႆလႄႈ ဢၢင်ႈမႃးၶွၼ်ႈႁႆႈပၼ်ႁႃး ပေႃးလႆႈၶွင်ႁႃး ၽုၼ်ႇလုၵ်ႉယဝ်ႉငႃး ၶွင်မၢင်လႄႈ ပေႃးလႆႈၶွင်မၼ်းႁတ်းႁႅမ်ႁႃးယၢင်ႇ ပေႃးမၢင်သင်မၢင်ႁႃး လႆႈႁႃးတႃမိုဝ်းပိုဝ်ႉၼႃႈၽၢၵ်ႇဢႃႈ သမ်ႉမႃးၼႆႉ ၸွင်ႇတေႁူႉၸၵ်းသြႃႇ ႁူႉၸၵ်းလႆႈ ႁူႉၸၵ်းလႆႈၼေႃႈ။ ပေႃးထၢမ်တွပ်ႇသြႃႇသမ်ႉမႃးၼႆ ပိူၼ်ႈဝႃႈၵူၼ်းႁူႉၸၵ်းသြႃႇၼႃႇ၊ ပိူၼ်ႈၵူၼ်းၼႆႉ ပိူၼ်ႈဢမ်ႇတွပ်ႇသြႃႇသမ်ႉမႃး ပိူၼ်ႈဢဝ်ၵုင်ႇၵုၼ်းမုၼ်ငဝ်းလႄႈ တၢင်ႇၼိူဝ်ႁူဝ်လႄႈ ပဵၼ်ၵူၼ်းႁူႉၸၵ်းယဝ်ႉ လႆႈပဵၼ်သီႇၼႃႈႁႃႈပႃး ႁႃႈပႃးၼႆႉ ယဝ်ႉတီႈသြႃႇသမ်ႉမႃးယဝ်ႉၼေႃႈ။ ၼႆ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆး ႁၢႆႁၢႆသၢမ်ပၢၼ်ၸဵတ်းသႅၼ်း တင်းသဵင်ႈတင်းလၢႆ မၢႆၸႂ်ဝႆႉ သီႇၽႂ်သီႇမၼ်း ဢွၵ်ႇၵူၼ်းဢၼ်ဝႃႈၼၼ်ႉ ႁႂ်ႈႁူႉၸၵ်းသီႇၼႃႈႁႃႈပႃးႁွႆး။ ပေႃးဢမ်ႇႁူႉၸၵ်းသီႇၼႃႈႁႃႈပႃးၼႆ ပႆႇပဵၼ်ၵူၼ်းဝႃႈၼႆ ႁႂ်ႈႁူႉသီႇသီႇၵမ်း။ ၵူၼ်းလဝ်ႈၼႆႉ ႁႂ်ႈမိူဝ်ႈႁႂ်ႈႁၼ်ၸိူင်ႉႁိုဝ်ၸိူင်ႉႁိုဝ်ၼေႃႈ။ ၼင်ႁဝ်းၵႂႃႇပႄႉၶႆႈလမ်လမ် ၼႆၸိုင် ဢဝ်တႃႇၼ သီႇလ မီးၸမ် ပိူၼ်ႈဝႃႈၵူၼ်းလဝ်ႈၼႃႇ။ ၼင်ႁဝ်းၵႂႃႇပႄႉၶႆႈၶၢဝ်ၶၢဝ် ပေႃးဢဝ်တႃႇၼ သီႇလ ၵႂႃႇယၢဝ်းတူဝ်ၶိင်း ၸဵမ်ၸၢႆးၸဵမ်ယိင်း ပိူၼ်ႈဝႃႈၵူၼ်းႁၢင်ႈၸႃႉ ၼေႃႈ။ ၼႆႉသတိတြႃးထွမ်ႇလီလီၼေႃႈ။ ၽူႈလႂ်ၽႂ်သေမဝ်ႇဝႃႈၼေႃႈ ၵူၼ်းႁဝ်းၼႆႉ ႁၢင်ႈၸႃႉတၢၼ်ႇလႂ် လမ်တၢၼ်ႇလႂ် တေႃႇဢၽိထမ်ႇမႃႇၼၢင်းလမ်ၼၼ်ႉ ပဵၼ်မႄႈၽြႃးပဵၼ်ၸဝ်ႈ ဢမ်ႇၸႂ်ႈႁိုဝ်။ လဵၼ်ႈၸႃႉတူၺ်းလီလီလႄႈ ၸႂ်မၼ်းလီ ပေႃးၵႃႈႁိုဝ်မိူင်းၵူၼ်း လွတ်ႈတြႃးၼႆႉ ၽီပေႃးလူင်းထွမ်ႇ ပေႃးတေဝႃႈ ၵူဝ်မၼ်းလမ်သွမ်ႇ ဢၽိထမ်ႇမႃႇၼၢင်းလမ် ပေႃးလႆႈၸိုဝ်ႈယဝ်ႉ။ ၵွပ်ႈၼႆ ၵူၼ်းႁဝ်းၼႆႉ ၵႂႃႇပႄႉၶႆႈၶၢဝ်တၢၼ်ႇလႂ်ၶၢဝ်လႃႈ တူဝ်မၼ်းတႄႉ ပေႃးၸႂ်ဢမ်ႇၶၢဝ်ၼႆ ၽီဢမ်ႇဝႃႈပဵၼ်ၵူၼ်းလီၼေႃႈ။ ၵွပ်ႈပိူဝ်ႈၼႆ တြႃးဢမ်ႇဝႃႈမၼ်းပဵၼ်ၵူၼ်းလဝ်ႈၼေႃႈ။ ၵူၼ်းႁဝ်းၼႆႉ မၼ်းဢမ်ႇသူႈႁူႉ ဢၵျွင်းဝႃႈ ၵဝ်ၼႆႉ ဢမ်ႇၸႂ်ႈၵူၼ်းလဝ်ႈႁႃႉ ၼၼ်ႉ မၼ်းလႆႈဝူၺ်ႇၽၢၼ်ႇႁၼ်ထိုင် မၼ်းလႆႈဝူၺ်ႇၽၢၼ်ႇၵႆၵႆလႄႈ ဢမ်ႇပေႃးႁူႉတူဝ်ယဝ်ႉ။ တၵႃႇႁဝ်းၶဝ်ၵေႃႈ လႆႈၽႂ်သိုပ်ႇမႃးဝႃႈ တဵမ်ယိင်းတဵမ်ၸၢႆး ႁၢႆႁၢႆသၢမ်ပၢၼ်ၸဵတ်းသႅၼ်း ပေႃးၽႂ်ၶႂ်ႈပဵၼ်ၵူၼ်းလဝ်ႈ ပေႃးၼႆၸိုင် ႁႂ်ႈလႆႈႁူႉတႃႇၼ ႁူႉလူၺ်ႈသီႇလ ႁူႉလူၺ်ႈလွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈဢၢႆလွင်ႈလၢတ်ႈ လေႃးၵဝတ်ႉ လေႃးၵဝတ်ႉ မေႃၵႃႇမေႃၵူမ်ႈမေႃၵႂၢမ်း မေႃႁႂ်ႈပေႃး ၶဝ်ႈပဵၼ်ၵၢၼ်ၵုသူဝ်ႇၼၼ်ႉ ပဵၼ်ဢၵျူဝ်းပုၼ်ႈပႃႈႁၢင်ႈတူဝ်ႁဝ်း ပေႃးၼႆၸိုင် ပဵၼ်ၵူၼ်းလဝ်ႈသဵင်ႈသဵင်ႈယဝ်ႉ။ ယဝ်ႉ ၵမ်းၼႆႉၼႆႉၼေႃႈ သီႇၼႃႈပႃး မဵဝ်းထွမ်ႇတြႃး ယႃႇထွမ်ႇၼႅတ်ႈ ယႃႇထွမ်ႇၼႅတ်ႈ ထွမ်ႇလွႆးလွႆး ထွမ်ႇလွႆးလွႆး ပွႆးပႆႇဝႆႉငၢႆႈငၢႆႈ ၼႄပၼ်တၵႃႇႁဝ်းၶဝ် တင်းသဵင်ႈတင်းလၢႆ ႁႂ်ႈလႆႈမီးတႃႇၼလီ မီးသီႇလလီ ၽႃႇဝၼႃႇလီ တႃႇၼသႃႇမိၼႃႇ သီႇလသႃႇမိ ၽႃႇဝၼႃႇသႃႇမိ မီးသၢမ်ပႃး သၢမ်ပႃးၼႃႇ တႃႇၼသၢမ်ပႃး သီႇလသၢမ်ပႃး ၽႃႇဝၼႃႇသၢမ်ပႃး မႃးၵိုၵ်းၵၼ်ၼႃႇ မႃးပဵၼ်ၵဝ်ႈပိူင်ၼႃႇ။ ပေႃးၵဝ်ႈပိူင်ၼႆႉ သမ်ႉတေမႃးၶႆႈထႅင်ႈလူးၵွၼ်ႇၵေႃႈမႆႈ တႃႇၼတႃႇသ တႃႇၼသယ တႃႇၼသႃႇမိ သီႇလတႃႇသ သီႇလသယ သီႇလသႃႇမိ ၽႃႇဝၼႃႇတႃႇသ ၽႃႇဝၼႃႇသယ ၽႃႇဝၼႃႇသႃႇမိ ႁႂ်ႈၽႂ်ၵေႃႈ ပေႃးပဵၼ်သႃႇမိမၼ်းၼၼ်ႉ တီႈသုတ်းမၼ်းၼၼ်ႉသေၵမ်း။ ၽႂ်ယႃႇပေဢဝ်တႃႇသႁဵတ်းႁႅင်း ၽႂ်ယႃႇပေဢဝ်တႃႇသၼၼ်ႉ ႁဵတ်းႁၵ်ႉႁူမ်ႇပႅင်း ဢဝ်ပဵၼ်ၵေႃႉဢူၺ်းလီ ယႃႇပေဢဝ်ၸိူဝ်းၼႆႉႁဵတ်းၼႃႇ။ ႁဝ်းပေႃးပဵၼ်သႃႇမိၼၼ်ႉ မၼ်းတွင်ႈၵၢင်ပူၼ်ႉတၢင်းၶီ မၼ်းတွင်ႈလီၸၢတ်ႈပၢၼ်လိုၼ်း တၵႃႇႁဝ်းၶဝ် ႁဵတ်းယူႇလႄႈ တႃႇၼတႃႇသမီးၸိူင်ႉႁိုဝ် တႃႇၼသယမီးၸိူင်ႉႁိုဝ် တႃႇၼသႃႇမိမီးၸိူင်ႉၼႆ တေၶႂ်ႈႁူႉၵွၼ်ႇဝႃႈ ပုင်ႇတႅဝ်းၸိူင်ႉႁိုဝ်လႄႈၼႆ ပူႇၵၢင်ႉၶဝ်သမ်ႉႁွင်ႉမိူဝ်းဝႃႈၼႆ မႃးဢိူၺ်း ႁဝ်းၸူးၵၼ်ဢေႈ ၼႆဝႃႈ။ ၽိူဝ်ႇမိူဝ်းၸူးၵၼ်ဝႆႉ ပီၼႆႉမႃး ႁဝ်းတေမႄးၵၢၼ်မႄးၵျွင်းႁဝ်း ဝႃႈၼႆမႆႈ ၸၢႆးဢိူၺ်း တႃႇၼၶၢၼ်းၵေႃႈဝႃႈ တႃႇၼၸေႇၼႃႇပျႅတ်ႈထၢၼ်းၵေႃႈဝႃႈ တႃႇၼမၶၢၼ်းၵေႃႈဝႃႈ မႃးၵေႃႈ ၸၢႆးဢိူၺ်းလႃႈ ႁိူၼ်းၼႆႉႁႃႈတွင်ႇၼႆမႃး ႁိူၼ်းၼႆႉၶၼ်ၼႆမႃး လၢတ်ႈလူင်းၵႂႃႇၵမ်းၼႆႉ သမ်ႉမီးဢၢႆမိူဝ်းထွမ်ႇလႆႈ သမ်ႉပႄႉမႄးၵမ်းၼႆႉ မၼ်းသမ်ႉတူၵ်းႁႃႈတွင်ႇၵမ်းၼႆႉ ႁႃႈတွင်ႇဢဝ်မိူဝ်းဢၢႆဢိူၺ်းၼႆ ဢေႃႈ ၶႃႈမိူဝ်းထၢမ်တူၺ်း ႁိူၼ်းႁဝ်းၵႃႈ သမ်ႉပႆႇဝႃႈၼႆၵမ်းၼႆႉ တေလူႇလႄႈလႄႈ သမ်ႉပၼ်ႇဢဝ်မိူဝ်းၽဵဝ်ႈၽဵဝ်ႈယႄးမႄး သမ်ႉထၢမ်ဢႃႈ ၵူႈၵႄႇၵူႈၵၢင်ႉၶဝ်ဝႃႈႁိုဝ် ထၢမ်ၼႆမႃးၵမ်းၼႆႉ ႁႃႉ ပိူၼ်ႈၵဵပ်းၵၼ်ငိုၼ်းၵျွင်းဢႃႈ သူၶႂ်ႈ ပိူၼ်ႈၸူးၵၼ်ၶမ်ႈၼႆႉ ပိူၼ်ႈၸူးၵၼ်ယွၼ်းငိုၼ်း ၵႃႈႁိုဝ်လႃႇ ႁိူၼ်းႁႃးတူၵ်း 21 ဝႃႈ ႁူး ပေႉလႆႈသႂ်ႇၼမ်လႃႇ တၢင်းလူႇၵေႃႈလၢႆမႃး ပေႉၼမ်ႁႄႉပိူၼ်ႈ တွင်းပၢတ်ႇပေႃးမေႃယိုဝ်းၼႃႇ ႁဝ်းမီးႁိုဝ်သူပ်း လႆႈမိူဝ်းတွင်းပၢတ်ႇၼႆႉၵႂႃႇ ႁိုဝ် ၶၼ်ၼိုင်ႈၼႆလူး ႁဝ်းၼႆႉၵွႆးၵွႆး ၺႃးၵၢၼ်ယႂ်ႇႁႂ်ႈပိူၼ်ႈ ၵမ်ဝတ်ႉၼွင်မိူဝ်းၵၢၼ် မိူဝ်းတွင်းပၢတ်ႇ ၶိင်းပူႇၵႃႉပူႇၶဵမ် ဢႃႈ ၸဝ်ႈၵၢင်ႉၸဝ်ႈၵႄႇ ၸၢႆး မိူဝ်းတွင်းပၢတ်ႇၼၢႆးႁိူၼ်းႁဝ်းဝႃႈ တွင်းပၢတ်ႇႁိူၼ်း ဢေႃႈ မိူဝ်းတွင်းပၢတ်ႇၼၢႆးႁိူၼ်းႁဝ်း ၸၢႆး မိူဝ်းလၢတ်ႈၼၢႆးႁိူၼ်းႁဝ်း ႁိုဝ်ဝႃႈ မႃးတွင်းပၢတ်ႇဝႃႈ ႁိုဝ်မႃးတွင်းပၢတ်ႇ ႁိုဝ်လႆႈသႂ်ႇၶၼ်ၵွႆးဝႃႈၼႆဝႃႈ ငိုၼ်းတၢင်းလူႇၵေႃႈယႃႇဝႃႈၼႆဝႃႈ ဢလူဝ်း မၼ်းႁိုဝ်ၸႂ်ႈဢၢႆႈ သူၼႆႉ ၵူၼ်းဝိၼ်ႇငၢႆႈဝၢႆႇလူမ်လူင် ပႆဢွၵ်ႇၵူၼ်းမီးတူၺ်းၵူၼ်းၽၢၼ်ၼႆၼႃႇ ၵၢၼ်တၢင်းငၢၼ်းၸွင်ႇမၼ်းမိူၼ်ၵၼ်ႁိုဝ်။ သူၼႆႉ တိုၵ်ႉႁႆႈၵေႃႈပႃး တိုၵ်ႉၼႃးၵေႃႈမီး ဝူဝ်းပေႃးၽူင်ႉႁႃး ၵႆႉပေႃးၽူင်ႉႁိုၼ်ႁိုၼ် ပႆႇယႃႇဝႃႈတေလူင်းလူဝ်ႇၶိုၼ်ႈထႅင်ႈၵွႆး ၸိူဝ်းသူၼႆႉ ဢမ်ႇလႆႈမူႇ ဝႃႈၼႆ မၼ်းၵေႃႈတွပ်ႇႁူသွင်ႇလူင်းမႃး ဢဝ်ၵႂႃႇမႃးလၢတ်ႈထိုင်မေးမၼ်းၼေႃႈ ဢမ်ႇလႆႈဝႃႈ ဢမ်ႇလႆႈဝႃႈ တေလႆႈသႂ်ႇတၢင်းႁႃႈတွင်ႇဝႃႈ ပေႃးၵႆႉတွင်းပၢတ်ႇမၼ်း တေသဘၢႆၸႂ်လႄႈ သႂ်ႇထႅင်ႈၶၼ်ၵွၼ်ႇဝႃႈ တေၺႃးထႅင်ႈ ဢိူဝ်ႈ သၢမ်ၶၼ် ၵွႆးၵႃႈ ပႆႇၺႃးၵေႃႈလႆႈၺႃးသၢဝ်းဢႃႈ ၶိင်းၵႄႇၵေႃႈဢမ်ႇလၢတ်ႈယၢဝ်း ၵမ်းၼႆႉ ၵၢင်ၶမ်ႈမႃး ပူႇၵႃႉၶဝ်သမ်ႉ သေႃႇၶိင်းၵႃႉႁမ်ႉမေႃသေႃႇ ၵမ်းၼႆႉ မႃးသေလႄႈ ၶိုၼ်းမႃးဝႆးဢဝ် ထၢမ်ၼႆ ၵမ်းၼႆႉ ယူႇၵိုတ်းႁဝ်းၵွႆးတီႈယူႇ ၵႂႃႇမိူဝ်းသႂ်ႇသီႇႁေ မိူဝ်းလူႇမိူဝ်းလႃႇႁေ ၼႆၵမ်းၼႆႉ မၼ်းလူႇလီလူႇလႃႇႁေ မၼ်းယဝ်ႉ ပူႇၵႃႉၶဝ်သေႃႇၼႃႇ သမ်ႉဝႃႈႁေ ၵမ်းၼႆႉ ဢဝ်မိူဝ်းလူႇလႃႇပႅတ်ႈႁေ ၵမ်းၼႆႉ လႃႇၵေႃႈလႃႇ ယွၵ်းၵေႃႈယွၵ်း ၵႅၵ်ႉၵေႃႈၵႅၵ်ႉ ဝႃႈၵေႃႈဝႃႈ ပႅတ်ႈၵေႃႈပႅတ်ႈ လၢႆၵေႃႈဝႃႈယဝ်ႉဢႃႈ။ ၼႆႉ တၵႃႇၶဝ် ၸဵၼ်းၸႃးတူၺ်းလီလီ ၼႆႉပဵၼ်တႃႇၼတႃႇသႃႉၵႂႃႇ ယႃႇပေႁဵတ်းပဵၼ်ႁႄၵမ်းၼေႃႈ။ ယႃႇပေႁဵတ်းပဵၼ်ႁႄၵမ်း ဢဝ်တြႃး ၸဵၼ်းၸႃးဝႆႉ ၼႂ်းမွၵ်ႇႁူဝ်ၸႂ်သေၵမ်း ယႃႇႁႂ်ႈပဵၼ်တၢင်းလူႇတၢင်းလႃႇ ယႃႇႁႂ်ႈမၼ်းပဵၼ်ၼေႃႈ တၢင်းလူႇတၢင်းလႃႇၼႆႉ ႁဝ်းလူႇႁႂ်ႈပႃးသေၼႃႇ ႁဝ်းသတ်ႉထႃႇႁႂ်ႈပႃးလွင်ႈတၢင်းလီသေၵမ်း ၼႆႉပဵၼ်တႃႇၼတႃႇသႃႉၼႃႇ။ ယဝ်ႉၵမ်းၼႆႉ တႃႇၼသႃႉယႃႉၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ႁဝ်းတေဢႃႇသီႈၵူၺ်ႈမိူဝ်းလူႇ ပူႇႁႃမူးလႄႈ လူးၵႂႃႇလႃႈ ပေႃးဝႃႈၼမ်ၵေႃႈ သမ်ႉၼမ်ၵႂႃႇ ႁဝ်းသမ်ႉၶႂ်ႈပၼ်သၢမ်ပေႉဝႆႉ။ ဢမ်ႇၶၢႆၶႃႈ သၢမ်ပေႉၵူၺ်ႈၼႆႉ ဢမ်ႇၶၢႆၶႃႈယူႇ သၢမ်ပေႉ ဢဝ်လုၵ်ႈၵူၺ်ႈၼႆႉ ပဵၼ်တီႈလီၼႆႉ ၵမ်ႈၼမ်ၼႃႇ ပႃႈၵေႃႈပႃႈ မႅင်းၵေႃႈမႅင်း ၵႅင်းၵေႃႈၵႅင်း တႅင်းၵေႃႈတႅင်းလူး။ မၼ်းပဵၼ်ဢၼ်ၶႃႈ ၶၢႆၶႃႈလႃႈ သၢမ်ပေႉၵေႃႈ ၶႃႈၵေႃႈဢမ်ႇဢဝ်ၵိၼ် ၵေႃႈဢဝ်မိူဝ်းလူႇၵူၺ်း ၸိုဝ်ႈဝႃႈမၼ်းႁၢင်ႈလီ တီႈႁဝ်းသမ်ႉမႃးတီႈဢဝ် ႁဵတ်းၶိုၼ်းဝႆႉ ၸဝ်ႈၵူၺ်းၵေႃႈ တေဢဝ်မိူဝ်းလူႇၶႃႈ ဢဝ်မိူဝ်းလူႇၶႃႈ ပေႃးဢဝ်မိူဝ်းလူႇၵေႃႈ ၸဝ်ႈဝႃႈၶႃႈ သၢမ်ပေႉၵေႃႈၶၢႆၶႃႈ လၢင်းၶႃႈ ယင်းဢမ်ႇလႆႈၶိုၼ်းၶႃႈၼႆ ဢမ်ႇလႆႈၶိုၼ်း ၸဝ်ႈဝႃႈႁိုဝ် ၶႃႈဢဝ်မိူဝ်းလူႇၶႃႈလူးဢႃႈ။ ၵမ်းၼႆႉ ဢဝ်မိူဝ်းလူႇ ဢဝ်ၵမ်းၼႆႉ ပေႃးဢဝ်မိူဝ်းလူႇ ပဵၼ်တႃႇၼသင်လႃႇ တေဢွၵ်ႇမႃးပဵၼ်တႃႇၼသႁႃႇယၼႃႇ မၼ်းမီးမိၵ်ႈ ၵႂႃႇသိုဝ်ႉၵူၺ်ႈ မူးႁႃမူး ႁဝ်းထၢမ်ပၼ်သၢမ်မူး ဢေႃႈ သၢမ်မူးဢမ်ႇၶၢႆၶႃႈ ဢေႃႈ ဢမ်ႇၶၢႆၶႃႈ ပေႃးဢမ်ႇၶၢႆၵေႃႈ ၸၢႆးၶႃႈၼေႃႈ ႁဝ်းလေႃႇပၼ်ႁႂ်ႈတႃႇႁႃမူး ပေႃးလႆႈၸင်ႇပဵၼ်တႃႇၼသႃႇမိယဝ်ႉၼေႃႈ ပဵၼ်တႃႇၼသႃႇမိယဝ်ႉ။ ၼႆႉတၵႃႇၶဝ် သမ်ႉတေထွမ်ႇတူၺ်းထႅင်ႈ ဢၵျူဝ်းမၼ်းၼႃႇ တင်းလႆႈၼမ်လႆႈၵီႈ တင်းတႃႇၼတႃႇသႃႉ တႃႇၼသႁႃႇယ တႃႇၼသႃႇမိ သၢမ်ပႃးၼႆႉ ဢၼ်လႂ်တေလႆႈၼမ်ႁႂ်ႈဢၼ်လႂ်ၼႆ တေၼႄပၼ်ဢၵျူဝ်းမၼ်းၵွၼ်ႇၵမ်းၼႆႉ မီးဢၵျူဝ်း မီးယူႇ မီးယူႇၼင်ႇၵၼ်ၵေႃႈ မီးၵူႈမူတ်းလႃႈ။ ယဝ်ႉၵေႃႈဝႃႈ တႃႇၼသႁႃႇယ တႃႇၼသႃႇမိ တႃႇၼတႃႇသႃႉ သၢမ်ပႃး ဢၵျူဝ်းမၼ်းတေမႃးၵႃႈႁိုဝ်ၼႆၵေႃႈ မႂ်းတေလၢတ်ႈၼႄၵွၼ်ႇဝႃႈ ဢၵျူဝ်းတႃႇၼတႃႇသႃႉ ဢၵျူဝ်းတႃႇၼတႃႇသႃႉၼႆႉ ဢၵျူဝ်းမၼ်းလႆႈၵႃႈႁိုဝ်ၼႆ မိူၼ်ႁဝ်းၵႂႃႇၵိၼ်ၸၢင်ႈၼႆၵေႃႈၼႆ ႁဝ်းၵႂႃႇၵိၼ်ၸၢင်ႈၼႆ ဝၼ်းႁႃႈပျႃး တေမႃးယွၼ်းႁႂ်ႈႁူၵ်းၸၢၵ်ႈၵေႃႈ ၽၢၼ်ႇပၼ်ႁဝ်းထႅင်ႈ ယဝ်ႉလႃႈ။ ဝၼ်းႁႃႈပျႃးဝႆႉ ပိူၼ်ႈပၼ်ဝၼ်းႁႃႈပျႃး ၸေးမီးၼႃႇၵေႃႈ ပၼ်ႁဝ်းၵႃႈၼၼ်ႉၼႃႇ။ ၸႂ်ႈၶႃႈ ၵဝ်ၶႃႈယွၼ်းႁႂ်ႈႁူၵ်းပျႃး ဢမ်ႇလႆႈၶႃႈ ၵဝ်ၶႃႈၵႂႃႇႁဵတ်းတင်းဝၼ်းၶႃႈ။ ဢလူဝ်း ၸႂ်ႈ ၸေးမီးယူႇလူး ႁႃႈပျႃး မိူဝ်းၼႃႈမႃးၵေႃႈ လႆႈဢမ်ႇပွၵ်ႈလဵဝ်ၼေႃႈ။ ႁႅမ်ဝႃႈႁႄၵမ်းၼႆႉ လႆႈမႃးႁႃႈပျႃးဝႆႉၼႃႇ။ လႆႈပဵၼ်ဢၵျူဝ်းတႃႇၼတႃႇသႃႉ ဢၼ်လႆႈမႃးႁႃႈပျႃးဝႆႉ။ ယဝ်ႉၵမ်းၼႆႉ တႃႇၼသႁႃႇယ ဢၵျူဝ်းလႆႈမႃးၵႃႈႁိုဝ် ႁဝ်းၵိၼ်ၸၢင်ႈႁဵတ်းၼႃးၽၢၵ်ႇပိူၼ်ႈၼႃႇ။ ၶဝ်လႆႈ 10 မႅင်ႇၵေႃႉႁႃႈလင်ၵမ်းၼႆႉ ၶဝ်လႆႈ 20 မႅင်ႇၵေႃႉ 10 ၼႃႇ။ တႃႇၼသႁႃႇယ မိူၼ်ႁဝ်းႁဵတ်းၼႃးၽၢၵ်ႇပိူၼ်ႈၼႃႇ။ တႃႇၼသႃႇမိ မိူၼ်ၼႃးၸဝ်ႈၵဝ်ႇ သမ်ႉလႆႈၵမ်းၼႆႉ ၶဝ်လႆႈ 20 ပုၼ်ႈႁဝ်းသဵင်ႈသဵင်ႈ ၶဝ်လႆႈ 30 ပုၼ်ႈႁဝ်းသဵင်ႈသဵင်ႈ ၶဝ်လႆႈ 40 ပုၼ်ႈႁဝ်းသဵင်ႈသဵင်ႈၼေႃႈ။ ၼႆႉပဵၼ်တႃႇၼသႃႇမိယဝ်ႉ။ တၵႃႇၶဝ် ၸဵၼ်းၸႃးလႆႈလီလီၼႃႇ။ ႁိုဝ် ပေႃးပဵၼ်သႃႇမိၼၼ်ႉ တၵႃႇၶဝ် ဢေႃႈ ပီၼႆႉၵဝ်လူႇၵျွင်းသူးတွင်းႁႂ်ႈလႆႈလူႇၼႆၼႃႇ၊ ပီၼႆႉၵဝ်လူႇ လႄႈ ဝတ်ႉဝႃးၽႃႇသိူဝ်ႇသူးတွင်းႁႂ်ႈလႆႈလူႇ၊ ၵဝ်ၼႆႉသူးတွင်းပဵၼ်ပူႇၵျွင်း သူးတွင်းပဵၼ်ၼၢႆးၵျွင်း သူးတွင်းပဵၼ်ပူႇၵျွင်း ႁႂ်ႈၼွၼ်းၵႃႈၵျွင်းဢမ်ႇၸႂ်ႈ သူးတွင်းႁႂ်ႈလႆႈလူႇၵျွင်းယဝ်ႉၼႆၼေႃႈ။ သူးတွင်းႁႂ်ႈပဵၼ်တႃႇၼသဝ် ၶိင်းလွႆသဝ်ၶမ်း ၶိင်းလွႆသိုဝ်ႇၶိုဝ်ႇသႅင်ဝႃႈ ၶိင်းလွႆၵွၼ်ႇပႅၼ်ႇၼႆၵေႃႈ သမ်ႉပေႃးဝႃႈလူးၼႆႉ ၶိင်းလွႆၵျွင်းၼႆႉ ၶိင်းၵျွင်းၼႆႉ ပေႃးမီးလႄႈ ၸူးမၼ်းၼၼ်ႉတႄႉ ငၢႆႈငၢႆႈၼႃႇ။ တႃႇၼႁဝ်း ပေႃးမေႃႁဵတ်းဝႆႉပဵၼ်ဢထိ ပေႃးထိသႂ်ႇတူဝ်ၸဝ်ႈၵဝ်ႇႁဝ်းၼႆႉ လီသေပိူၼ်ႈယဝ်ႉ ၼႆၸိုင် တၵႃႇၶဝ်ထွမ်ႇလီလီသေၵမ်း။ သမ်ႉၼႆႉ ၶႂ်ႈထႅင်ႈဝၼ်းပႆသိုၵ်း သီႇလတႃႇသ သီႇလသႁႃႇယ သီႇလသႃႇမိ ၶႃႈမီးထႅင်ႈၵႂႃႇၼႃႇ ပႆသဵင်ႈလီလူး။ မၼ်းမီးသၢမ်ပႃး သၢမ်ပႃးၼႃႇ။ ၶႃႈၼႆႉ တၵႃႇၶဝ်ထွမ်ႇတြႃးၼႆႉ ဢၼ်လွင်ႈမၼ်းပႆႇမႃးငၢႆႈငၢႆႈ မၼ်းပႆႇမီးၼမ် တေၶႂ်ႈၶိုၼ်းၼႂ်းတီႈၼႆႈၵွၼ်ႇ။ သီႇလတႃႇသ သီႇလတႃႇသ မိူဝ်ႈၵူႈပွၵ်ႈၵၼ် သင်မႃးၶႂ်ႈထႅင်ႈ မီးၶိင်းထဝ်ႈၵေႃႉဝႃႈ ဢသၢၵ်ႈလႆႈ 70 ဢႃႈ ပႆႇၼွၼ်းၵျွင်း ပႆႇသွၵ်ႈၵႄႇ ပႆႇၵမ်သိၼ် မၼ်းယင်းၶႂ်ႈၵိၼ်ၼိူဝ်ႉ မၼ်းယင်းၶႂ်ႈဝၢင်းၼင် ၶႂ်ႈဝၢင်းတပ်း ပေႃးမၼ်းယိုဝ်းတပ်း မၼ်းယင်းလႃႇမိုဝ်းမၼ်း မၼ်းယင်းလႃႇတူဝ်လႃႇၸႂ်မၼ်းၼၼ်ႉၵွၼ်ႇ။ ပေႃးမိူဝ်ႈလႅင်းမႃးပႃးၵႂႃႇယဝ်ႉ တဵမ်ၵွင်ႈတဵမ်ၵၢင်ႇ ၽၢင်ႉၶဝ်ႈထိူၼ်ႇ ၽိူဝ်ႇၵိူၼ်ႇမႆႈ သိုပ်ႇယွတ်ႈမိူတ်ႈလွႆ လဝ်ႈတႄးမႂ်ႇယဝ်ႉ ၶိုၼ်းၶမ်ႈဝၼ်းၼႂ် ဝႆႉဢၵႃႇၶိင်းလူင် ထူဝ်းယူဝ်းၵျူဝ်းၵျႃး တူဝ်ၵၢင်ပိုင်ႈလၢတ်ႈ တူဝ်ၵၢင်ပၢင်တၢႆး ၸၢတ်ႈၶၢႆးတၢင်းဝူဝ်း ဢမဵဝ်းလၢႆ ပိူင်တၢင်းတဝ်ႇတၢင်းလႅၼ် ဢမ်ႇမီးလႂ်ၸၢၼ်ႇလႆႈ ပေႃးဝႃႈလႆႈဢဝ်မၼ်း ၵႅၼ်ႇၸူမ်းလႄႈၸူမ်းဝၢဝ်ႈ သႂ်ႇလႂ်သႂ်ႇမၼ်းယဝ်ႉ။ ၶိင်းပူႇထဝ်ႈၼၼ်ႉ ႁဵတ်းၼႆယဝ်ႉ။ ယဝ်ႉ မၢင်ပွၵ်ႈၵေႃႈ ၵႂႃႇႁႃၶူတ်ႉတွၼ်ႇ၊ မၢင်ပွၵ်ႈၵေႃႈ ၵႂႃႇႁႃဢူၼ်ႈ၊ မၢင်ပွၵ်ႈၵေႃႈ ၵႂႃႇႁႃမႃမႆႉ၊ မၢင်ပွၵ်ႈၵေႃႈ ၵႂႃႇႁႃမႅင်းၼႃႈလႅၼ်၊ မၢင်ပွၵ်ႈၵေႃႈ ပေႃးလိၼ်ၵႅၼ်ႇမႃး တေၵႂႃႇႁႃၶႆႇမူတ်ႉသူမ်ႈ။ မၼ်းၼႆႉတႄႉ ပေႃးဢမ်ႇလႆႈၵိၼ်ႁူမ်ႈၼိူဝ်ႉႁူမ်ႈပႃ မၼ်းတိုၼ်းဝႃႈ တၢင်ပၵ်းၶႃႇပၵ်းၶႃး ပေႃးဢမ်ႇလႆႈႁႃမႃး မၼ်းတိုၼ်းဝႃႈ ဢမ်ႇလႆႈၵိၼ်ၽၵ်းဝၢၼ်ၼၼ်ႉၼႃႇ။ ယဝ်ႉ ၵမ်းၼႆႉ ထဝ်ႈၵေႃႈ မၼ်းထဝ်ႈယဝ်ႉၵေႃႈလႆႈၼေႃႈ ဢသၢၵ်ႈ 70 မၼ်းသမ်ႉၵႂႃႇဝဵတ်းပႃဝႃႈၼႆ။ ၵႂႃႇဝဵတ်းပႃလႆႈပႃး ဝဵတ်းလႆႈၵႂႃႇဝဵတ်းၵေႃႈ သိုဝ်ႉပႃၽၵ်းၵူတ်ႇၼေႃႈမႆႈ ၵႂႃႇၼင်ႈၼႂ်းပႃၽၵ်းၵူတ်ႇ ဝဵတ်းပႃဢေႃႈ။ တႃမၼ်းၵေႃႈ ပေႃးဢွၵ်ႇၶီႈၼူ ႁူမၼ်းပေႃးဢွၵ်ႇၶီႈၵႆႇဢႃႈ တႆႇတၢင်းလင်ပေႃးၵွမ်ႈယဝ်ႉ။ ၸွမ်းတြႃးယင်းမီးယူႇၼႃႇ သမ်ႉၸွမ်းဢၵုသူဝ်ႇယူႇၼႃႇ ၵႂႃႇဝဵတ်းပႃၵမ်းၼႆႉ။ ယႃႇတေဝႃႈ ဢဝ်ၼိၸ်ႉၸ တုၵ်ႉၶ ဢၼတ်ႉတ ၼႂ်းထူင်ပႃးၵေႃႈ ၵဵပ်းၼမ်ၼႃႇၵမ်းၼႆႉ ၵမ်ႇၽုၽင်ႇၼမ်ယဝ်ႉၼႃႇ။ ၽႆးမၼ်းပေႃးဢမ်ႇၽတ်းလုတ်ႈ ၼင်ႈပႃၽၵ်းၵူတ်ႇလႄႈ ငွမ်ငေႃႇ ႁေႃႇႁူဝ် ႁေႃႇလွၵ်ႇသေႃႇၵမ်းၼႆႉ ၼင်ႇႁိုဝ် ပွင်ႇဝဵတ်းပႃၼႆႉ ဝဵတ်းမၼ်းတႄႉ ၶုၵ်းၸႂ်လႆႈၵၼ် ၶုၵ်းၸႂ်ၸွမ်း ဝဵတ်းမၼ်းတႄႉ တူဝ်မၼ်းၵူၼ်းဝဵတ်းမၼ်းတႄႉ ဢမ်ႇႁူႉ။ မၼ်းပဵၼ်ၵူၼ်းဝဵတ်း မၼ်းတေဢမ်ႇႁူႉၵၢၼ်ႁူႉၵျွင်းသင်ယဝ်ႉ။ ဢၼ်ဝဵတ်းမၼ်းတႄႉ ၶုၵ်းၸႂ်လႆႈယဝ်ႉ။ ၸိုဝ်ႈဝႃႈ ၶုၵ်းၸႂ်လႆႈၼႆႉ ဢဝ်ပွႆႇတူၵ်းၼမ်ႉၵႂႃႇၼႆႉ မၢၵ်ႇၼွင်ႇမၼ်းသမ်ႉၼၵ်းလႄႈ မၢၵ်ႇၼွင်ႇမၼ်းၼႆႉ မၢၵ်ႇၸိုၼ်းၼႃႇ ပွႆႇတူၵ်းၼမ်ႉၵႂႃႇၼႂ်းတိုင်ႇသမ်ႉ လိုဝ်ႉမႆႈ ၸဝ်ႈဝုၼ် ဝႃႈၼႆသေ မၢၵ်ႇၼွင်ႇဝဵတ်းၼႆႉ ဝႃႈၼႆ။ ၵွင်ႈဝႅၼ်ၸၵ်းၶိုၼ်ႈမႃး သဵင်ပၢႆဝဵၼ်းသမ်ႉမႃးသိၼ် ထၢမ်မႃးၼႆမႆႈ ပေႃးပွႆႇတူၵ်းၵမ်းလဵဝ် သဵင်ၸဝ်ႈဝုၼ် ၼႆဝႃႈ။ ၼႆႉၵွပ်ႈသင် မၢၵ်ႇၼွင်ႇဝဵတ်းမၼ်းဝႃႈ ၸဝ်ႈဝုၼ် ၼေႃႈ မၢၵ်ႇၸိုၼ်းမၼ်းၼၼ်ႉ မၢၵ်ႇၼွင်ႇမၼ်းၼၼ်ႉ ၸဝ်ႈဝုၼ်။ ပၢႆဝဵတ်းသမ်ႉဝႃႈသိၼ်။ ဢေႃႈ ပေႃးမိူဝ်းၵျွင်းတေမီးသိၼ် ၸဝ်ႈဝုၼ် ၸဝ်ႈဝုၼ်တေမီးသိၼ် သိၼ်ၼႆႉမီးတီႈၸဝ်ႈဝုၼ်။ ပေႃးၶႂ်ႈပဵၼ်ပူႇၵျွင်းၼၢႆးၵျွင်း ၶႂ်ႈပဵၼ်ၵူၼ်းသွၵ်ႈ တေမိူဝ်းၶၢမ်ႇလႄႈ သိၼ်မိူဝ်းၶၢမ်ႇတီႈၸဝ်ႈဝုၼ်ၶဝ်လႄႈ ၼႆဝႃႈ ဝဵတ်းမၼ်းဝႃႈတႄႉ မၼ်းတေဢမ်ႇႁူႉတူဝ် ၵူမ်ႈႁူဝ်ထွမ်ႇသဵင်ပႃ တွတ်ႇယဝ်ႉၼႆ။ ပွႆႇတူၵ်းၵမ်းလႄႈၵေႃႈ ၸဝ်ႈဝုၼ် ဝႃႈၼႆ။ ၽိင်ႈ ၽိင်ႈ ပၢမ်ႇၵိၼ်ပႃတႃမွတ်ႇ ပၢမ်ႇတွတ်ႇပႃတႃၽၢင် ပၢမ်ႇမီးလုၵ်ႈမီးလၢင်းပႃတႃၽႄႉ သမ်ႉပႆဝႃႈႁေ။ ၵမ်းပွႆႇပႃမၼ်းၵေႃႈ ၵမ်းပွႆႇဝဵတ်းပႃမၼ်း ယဝ်ႉၵမ်းၼႆႉ သမ်ႉမီးလုၵ်ႈဢွၼ်ႇၵေႃႉၼိုင်ႈၼေႃႈ ဢသၢၵ်ႈ 7 ၶူပ်ႇ သမ်ႉလဵပ်ႈမႃးတၢင်းလင်မၼ်းဝႃႈ ၵမ်းၼႆႉ သမ်ႉမႃးလၢတ်ႈတေႃႇမၼ်းဝႃႈၼေႃႈ။ ၽိူဝ်ႇမႃးလၢတ်ႈတေႃႇမၼ်းဝႃႈ မႂ်းလႆႈလၢႆတူဝ် ဢၢႆႈထဝ်ႈ ဢၢႆႈထဝ်ႈ မႂ်းလႆႈလၢႆတူဝ် လႆႈလၢႆတူဝ် ဢၢႆႈထဝ်ႈ တေႃႇမႂ်းလႆႈ ဢၢႆႈထဝ်ႈ ဝႃႈၼႆ တၢင်းလင်မၼ်း မၼ်းဝၢႆႇတူၺ်းၵေႃႈ မႆႈႁၼ်လွၼ်ႉၵူၼ်းၼၼ်ႉၼေႃႈ။ မၼ်းဢဝ်ၸႂ်လမ်ၼႃႇ ၽုၼ်လုၵ်ႉမႃး တေႃႇၼွင်ႉဝႃႈ သၼ်ႇယၢပ်ႇယၢပ်ႇယဝ်ႉၼေႃႈ မႆႈ ဢီႈသင်ၵေႃႈ ဢၢႆႈၼႆႉ မႂ်းဝႃႈႁင်ၵေႃႈ လွၼ်ႉဢီႈသင် ပႆၵဵပ်းဢိူဝ်ႈမႃးၼႆႉ ဢူၺ်း ဢီႈသင် သုၵ်ႉၸၢင်ႈငႃးၽၢႆ မႂ်းဢမ်ႇဢၢႆၵဝ်ဢိတ်းႁႃႉ။ ၵဝ်ၼႆႉ ႁူဝ်ပေႃးသၢင်ႈငႃး ပေႃးသွၼ်ႇမႂ်းလွၼ်ႉၵေႃႈ ဝႃႈႁင်ၵေႃႈ ဢၢႆႈထဝ်ႈၼႆႉ လီဝႃႈႁႃႉ ဢမ်ႇလီဝႃႈႁႃႉ ဢၢႆႈ။ ပေႃႈမႄႈသူပဵၼ်လုၵ်ႈပဵၼ်လၢၼ်ၵဝ်ၵူၺ်းဢိူဝ်ႈမႂ်း။ ၵူၼ်းသင်ပေႉပဵၼ်လၢႆဢိူဝ်ႈမႂ်း။ ပိူၼ်ႈဝႃႈႁႂ်ႈၵူၼ်းသင်မႂ်း။ ဢူဝ်ႈ ၶႂ်ႈၵူၼ်းသင်ယွင်ႈ လွၼ်ႉလမ်လွၼ်ႉလႅမ်ၸိူင်ႉၼႆ ၸဵမ်ၸဝ်ႈလႆႈလွၼ်ႉငိူင်ႉၼႆ။ ဝႃႈၼႆလႄႈ ၸမ်ႁႅမ်ဢၢႆႈၼၼ်ႉၼႃႇ မႃးဢၢႆႈၵူၼ်းလဵၼ်ႈပၢႆပႅတ်ႈယဝ်ႉ။ မႂ်းၵေႃႈ သမ်ႉၵမ်ႇႁူႉၸၵ်းႁိူၼ်းဢူႈႁိူၼ်းမႄႈႁိုဝ်။ ၵေႃႈမိူဝ်းလၢတ်ႈပၼ်ဢူႈပၼ်မႄႈသူၼႃႇမႂ်း။ လုၵ်ႈဢွၼ်ႇဝႃႈဢမ်ႇသွၼ်ၼႆႉ မႃးဝၢင်းၵေႃႈ ဢၢႆႈထဝ်ႈၼႆႉ လီဝႃႈဢမ်ႇလီဝႃႈ မႃးဝႃႈ ဝၼ်းၶိုၼ်ႈမိူဝ်ႈတႄႉၵေႃႈ ပႅပ်ႈမိူဝ်းဢူႈႁိူၼ်းမႄႈဢၢႆႈၼၼ်ႉယဝ်ႉၼႃႇ။ ဢီႇၼႃႇ ဢၢႆႈသၢင်ႈ။ ဢေႃႈ ဢီႈသင်ၶႃႈ ၸဝ်ႈပူႇၸဝ်ႈလုင်း။ ဢလူဝ်း ဢူၺ်း သူမီးလုၵ်ႈမီးလၢင်း ပေႃးဢမ်ႇမေႃဝႃႈမေႃသွၼ်ၼႃႇမႃး ဝႃႈဝီႈလူင်ၵႂႃႇဢိူဝ်ႈ။ ဢေႃႈ မၼ်းၵႂႃႇႁိုဝ်ၶႃႈ၊ မၼ်းၵႂႃႇဝႃႈၸိူဝ်းၵႂႃႇလႃႇၽႂ် ၵႂႃႇပွင်ၽႂ်ၶႃႈ။ ပွင်ၽႂ်ဝႃႈႁင်းၵဝ်ဢိူဝ်ႈ။ ၵဝ်တိုၵ်ႉဝဵတ်းပႃၵႂႃႇၽင်ႇၼမ်ႉၼႆႉ ဝႃႈႁင်းၵဝ် ဢၢႆႈထဝ်ႈ ဢၢႆႈထဝ်ႈ။ လီဝႃႈႁႃႉ လီဝႃႈႁႃႉ။ ၵဝ်ၼႆႉၸႂ်လမ်ဢိူဝ်ႈ၊ ဢသၢၵ်ႈၵဝ်ၼႆႉၼမ် 70 ဢိူဝ်ႈ။ မၼ်းၼႆႉ 7 ၶူပ်ႇ သုမ်ႇၶွၼ်ႉတူပ်ႇၵဝ် ၶႂ်ႈၶွၼ်ႉႁႅမ်ဢိူဝ်ႈ။ သွၼ်လၵ်းသွၼ်လႅမ်လေႃႇ ယႃႇပေပၼ်ငိုဝ်းလႄႈ လုၵ်ႈသူလၢၼ်သူ။ ဢလူဝ်း ဝႃႈတႄႉၶႃႈ ပူႇ ဝႃႈတႄႉၶႃႈလုင်း။ ဝႃႈဢမ်ႇဝႃႈ ပေႃးထၢင်ႇမၼ်းၵေႃႈ ပေႃးမၼ်းဝႃႈ တွင်းၵေႃႈတေမႃးလၢတ်ႈႁိုဝ်။ ၶႃႈ ပေႃးမၼ်းဝႃႈတႄႉ လူဝ်ႇႁႅမ်ၶႃႈဢိူဝ်ႈ လူဝ်ႇႁႅမ်ၶႃႈဢိူဝ်ႈ။ လုၵ်ႈဢွၼ်ႇၼႆႉ ဢမ်ႇလီတႄႉၶႃႈလူင်ဢႃႈ။ ၸဝ်ႈပူႇၸဝ်ႈလုင်းႁဝ်း ပေႃးထဝ်ႈယဝ်ႉ၊ ဢသၢၵ်ႈပေႃးလႆႈ 63 သမ်ႉၵႃႈ သမ်ႉပေႃးပၢႆပၢႆးထႅင်ႈ 11 ယဝ်ႉ။ လုၵ်ႈဢွၼ်ႇႁဝ်းၶႃႈၼႆႉ ၸွင်ႇႁႃလႆႈ 6 ၶူပ်ႇ 11 ပီၵူၺ်း။ မၼ်းၵူၼ်းလီတႄႉၶႃႈ သုတ်းၸၢင်ႈဢၽႆႇလီ ဢၢႆႈပိူၼ်ႈယွၼ်းမၼ်းဝႃႈ ဝီႇလူင်ၵႂႃႇလွၼ်ႉၵူၼ်းၼႆႉ ဝႆႉၶိုၼ်းမႃးၵွၼ်ႇၶႃႈ။ ဝႃႈၼႆၵေႃႈ မႆႈဢၢႆၵေႃႈ ၶိုၼ်ႈႁိူၼ်းမိူဝ်းတႄႉဢေႃႈ။ ဢၢႆႈ မႂ်းႁိုဝ် မႂ်းၵႂႃႇဝႃႈႁင်းၸဝ်ႈပူႇၸဝ်ႈလုင်းသူၼႆႉႁိုဝ် မိူဝ်ႈၼႆႉ။ ဢေႃႈ ၶႃႈဝႃႈႁိုဝ်ၶႃႈ ၶႃႈဝႃႈႁိုဝ်ၶႃႈ မႄႈ ၶႃႈဝႃႈႁိုဝ်ၶႃႈ။ မႂ်းဝႃႈႁင်းၸဝ်ႈပူႇၸဝ်ႈလုင်းသူဝႃႈ ဢၢႆႈထဝ်ႈလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈမၼ်းၼႆႁိုဝ်။ မႂ်းဢမ်ႇလီဝႃႈ ဢိူဝ်ႈ မႂ်းလီၺႃးၶွၼ်ႉၵွၼ်ႇၼေႃႈ မႂ်းဢမ်ႇၺႃးၶွၼ်ႉ မႂ်းဢမ်ႇလၢပ်ႇမႃး မႂ်းဢမ်ႇတၢပ်ႇပၼ် မႂ်းဢမ်ႇသွၼ်ၵႄႇမႂ်း လႄႈၵေႃႈ မႂ်းလီႁၢႆႉၼႃႇ မႂ်းဝႃႈဝီႇလူင်ၵႂႃႇမႂ်းၵေႃႈ ဢိူဝ်ႈ ၸႂ်ႈတႄႉၸႂ်ႈဝႃႈ ၸဝ်ႈၶႃႈ မႄႈဢိူၺ်း ထုၵ်ႇၺႃးၵေႃႈတွင်ႇၺႃး ဢမ်ႇထုၵ်ႇၺႃးၵေႃႈ ယႃႇပေႁဵတ်းႁႂ်ႈၺႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ်တေယွၼ်းလၢတ်ႈၵႂၢမ်းၶွင်ႈသွင်ၵမ်းၶႃႈ။ ဢိူဝ်ႈ လၢတ်ႈလႄႈ လၢတ်ႈလႄႈ ဢၼ်ၶႃႈႁဝ်းၶဝ်ၶႂ်ႈလၢတ်ႈ မႄႈဢိူၺ်း မႄႈ ပူႇႁဝ်းၼႆႉ ပူႇတႄႉပူႇၶႃႈဢိူဝ်ႈ၊ ပေႃးတူၺ်းၼႃႈမၼ်းတႄႉႁူႇ ပေႃးတူၺ်းတူဝ်မၼ်းတႄႉပဵၼ်ပူႇၶႃႈဢိူဝ်ႈ။ ၵူၺ်းဝႃႈ တူၺ်းဢႃႇယုတၢင်းႁဵတ်းမၼ်း သမ်ႉပဵၼ်လုၵ်ႈဢွၼ်ႇၶႃႈယိူင်ႈ တိုၵ်ႉယွၼ်ႇႁႃယွၼ်ႇႁႃ ပိူၼ်ႈတႄႉယွၼ်ႇႁႃ ပိူၼ်ႈဢမ်ႇဢဝ် မၼ်းၼၼ်ႉယွၼ်ႇႁႃဢဝ်ၶႃႈယိူင်ႈ။ မၼ်းတင်းတိုၵ်ႉဝဵတ်းပႃႇၶႃႈယိူင်ႈ တႃမၼ်းတႄႉႁူ ဢူဝ်ႈ တႃမၼ်းတႄႉႁူ ၼင်မၼ်းတႄႉပဵၼ်ပူႇၶႃႈဢိူဝ်ႈ၊ ၼင်မၼ်းတႄႉႁဵဝ်ႇ ၶဵဝ်ႈမၼ်းတႄႉဝၢင်ႇၶႃႈဢိူဝ်ႈ။ ပိူၼ်ႈတႃႉသွင်ၽႃၶႃႈ ပိူၼ်ႈတႃႉမူၺ်ႉယႃႈၶဝ်ႈတႅၵ်ႇပွၵ်ႈတဵၼ်းၶႃႈဢိူဝ်ႈ ပူႇ။ မၼ်းသမ်ႉၵႂႃႇယူႇဝဵတ်းပႃႇၶႃႈမႄႈ တွင်းတေၸႂ်ႈၶႃႈႁိုဝ်။ ၶႃႈၵေႃႈဝႃႈ ဢၢႆႈထဝ်ႈၵေႃႈ ပိူဝ်ႈပဵၼ်ၵၢၼ်လုၵ်ႈဢွၼ်ႇၼႆ ၶႃႈၵေႃႈဝႃႈ ဢၢႆႈထဝ်ႈၶႃႈဢိူဝ်ႈ။ ၶႃႈတႄႉ သင်ဝႃႈၶႃႈပႃးမၢၵ်ႇၼပ်ႉၵမ်ၵိၼ်ၼွၼ်းၵျွင်း ပိူၼ်ႈတေဝႃႈၶႃႈဢၢႆႈထဝ်ႈၶႃႈဢိူဝ်ႈ။ မၼ်းသမ်ႉပဵၼ်ၵူၼ်းထဝ်ႈႁဵဝ်ႇလႄႈ သမ်ႉမႃးႁဵတ်းဝဵတ်းပဵၼ် ဝဵတ်းပႃႇဝဵတ်းပူႇၼႆႉၵေႃႈ ၶႃႈတေတိုၵ်ႉၵႃႈပဵၼ်ၵၢၼ်လုၵ်ႈဢွၼ်ႇၵေႃႈ တိုၵ်ႉၵႃႈဝႃႈဢၢႆႈႁဝ်းမၼ်းၵေႃႈၶႃႈယူႇ။ ဢေႃႈ ၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းဝႃႈ ပူႇႁဝ်းၶႃႈ ဢမ်ႇသွၵ်ႈတေၼွၼ်းၵျွင်းသင် ဢမ်ႇမီးသိၼ်မီးထမ်းသင်လႄႈ တိုၵ်ႉႁဵတ်းၵၢၼ်လုၵ်ႈဢွၼ်ႇယူႇလႄႈ မၼ်းဝႃႈပဵၼ်ဢၢႆႈထဝ်ႈ ဝႃႈၼႆ ၶႃႈဝႃႈဢမ်ႇၼွၼ်းၵျွင်းတႄႉၶႃႈယူႇ။ ႁဵတ်းသင်ဝႃႈဢမ်ႇၼွၼ်းၼႃႇ။ ၶၢဝ်းလိူၼ်ႁႃႈၼၼ်ႉ ၵဝ်မိူဝ်းၼွၼ်းၵျွင်းၵူၺ်းၵူၺ်း ဢိူဝ်ႈ မၼ်းမႆႈႁိုင် ပေႃးလႅတ်ႇမႆႈမႃးယဝ်ႉ ႁိူၼ်းၵဝ်ၼၼ်ႉ ဢမ်ႇပေႃးလီၼွၼ်း ၵဝ်ၵႆႉမိူဝ်းၼွၼ်းလဵၼ်ႈၵႃႈၵျွင်း ဢိူဝ်ႈ ၼွၼ်းၽႅဝ် ဢိူဝ်ႈ ဢိူဝ်ႈ ယိူမ်ႈသွၵ်ႈတႄႇၵမ်သိၼ်ၼင်ႇၶႃႈယူႇ ဢမ်ႇသွၵ်ႈၼႃႇၼၼ်ႉတႄႉ ၶိုဝ်းတႄႇၵမ်ၼႃႇ ဢိူဝ်ႈ ပီၼႆႉၼွၼ်းၵျွင်းသွၵ်ႈတႄႇၶႃႈ ပူႇဢိူဝ်ႈ လုင်းဢိူဝ်ႈ ၵူဝ်လွၼ်ႉဝႃႈထႅင်ႈ ဢိူဝ်ႈ ၵဝ်တေၼွၼ်းလၢႆပီၼႆႉ ၵဝ်တေၼွၼ်းၼီႈၼွၼ်းၼႅၼ်းႁႄႉၵွၼ်ႇ။ ၼႆႉပဵၼ်သီႇလတႃႇသၼႃႇ။ ၵမ်းၼႆႉ မိူဝ်းၼွၼ်းၵျွင်းယဝ်ႉ မိူဝ်းၼွၼ်းၵျွင်းဢႃႈၼေႃႈ။ မၼ်းမိူဝ်းၼွၼ်းၵျွင်းၼႆႉ ၵႂၢမ်းသင်သမ်ႉလႆႈဝႃႈ တၵႃႇႁဝ်း ဢမ်ႇလႆႈၵမ်ႇမထၢၼ်းသင် ဢမ်ႇလႆႈၵမ်ႇၼမ်ႉမၵ်ႉ ဢမ်ႇလႆႈၵမ်ႇၼမ်ႉမၢၵ်ႇသင် ဢမ်ႇမေႃမဵဝ်း။ ၵမ်းၼႆႉ ပိူၼ်ႈၵေႃႈၼပ်ႉမၢၵ်ႇႁႂ်ႈၼႆၵေႃႈ မၼ်းၵေႃႈၼပ်ႉမၢၵ်ႇၵမ်းၼႆႉ ပိူၼ်ႈၼပ်ႉမၢၵ်ႇ ပိူၼ်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈႁႃႉၼေႃႈ။ ဢၼိၸ်ႉၸ ႁႂ်ႈၶုၵ်းၸႂ်လႆႈတူဝ်ၵဝ်ၼႆႉ မၼ်းဢမ်ႇမႄး၊ တုၵ်ႉၶ ႁႂ်ႈၶုၵ်းတူဝ်လႆႈတူဝ်ၵဝ်ၼႆႉ ယူႇလႆႈၸရႃႇပျႃႇထိ မရၼ ပိတ်ႉတုၵ်ႉၶ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ဢၼတ်ႉတ ဢမ်ႇမီးတွၼ်ႈမီးၵႅၼ်ႇ ပေႃးတၼ်းတူၼ်ႈၵူၺ်ႈ ၵဝ်ယူႇလူၺ်ႈလူမ်းၵူၺ်း ဢၼ်ဝႃႈၼၼ်ႉ ယူႇလူၺ်ႈထၢတ်ႈသီႇပႃးၵူၺ်းႁွႆး ဢၼ်ဝႃႈၼၼ်ႉ ၽူႈႁဝ်းၸိူဝ်းၼႆႉ ဝူၼ်ႉပဵၼ်ႁႂ်ႈပိူၼ်ႈၽႃႇဝၼႃႇ။ မၼ်းၼပ်ႉမၢၵ်ႇၵမ်းၼႆႉ မၼ်းၼင်ႈႁဵတ်းငၢမ်းၼပ်ႉၵေႃႈ မၼ်းၵေႃႈၼပ်ႉမၢၵ်ႇလႆႈ ၵေႃႈဝႃႈႁိုဝ်ၼေႃႈ၊ ၵဝ်တေဢၢတ်ႇထၢမ်ပိူၼ်ႈ ၵဝ်သမ်ႉထဝ်ႈႁႄပိူၼ်ႈ။ သင်ဝႃႈၵူၼ်းၼုမ်ႇမႃးထၢမ်ၵဝ်တႄႉ ၵဝ်ၵေႃႈၵိုင်ႇတၢင်းလၢတ်ႈ၊ ၵဝ်တေၵႂႃႇထၢမ်ပိူၼ်ႈတႄႉ ပိူၼ်ႈၵိုင်ႇတၢင်းလၢတ်ႈ၊ ၵဝ်ထဝ်ႈပိူၼ်ႈၼမ်ၼုမ်ႇၼႆတႄႉ မႄႈမႃး ၵဝ်ၵေႃႈတေၼပ်ႉမၢၵ်ႇၵူၺ်းၵဝ်ယဝ်ႉဢႃႈ မၼ်းဝႃႈၼႆတႄႉ။ မႃးၼပ်ႉလႆႈ တၢင်းႁူဝ်လႆႈ လုၵ်ႈယႂ်ႇဢိတ်းၼိုင်ႈ မႃးဝႃႈ မၢၵ်ႇႁၢင်ႈ မၢၵ်ႇလၢင်းလူင် မၢၵ်ႇဢူဝ်းလူင် ၵမ်းၼႆႉ မၢၵ်ႇလၢင်းလူင် မၢၵ်ႇဢူဝ်းလူင် မၼ်းၼပ်ႉလူင်းမႃးဢဝ်ၵမ်းၼႆႉ မၢၵ်ႇမူင်ႈ မၢၵ်ႇၽႆး မၢၵ်ႇၽႃႈ မၢၵ်ႇလူႇလႃႇ မၢၵ်ႇသပႄႇ မၢၵ်ႇတွႆႇၶႄႇ မၢၵ်ႇႁူဝ်လိင်း မၢၵ်ႇမေႃႈယႃႈ မၢၵ်ႇၽႃႈ မၢၵ်ႇၼူမ်းဝူဝ်း မၢၵ်ႇဢူဝ်း မၢၵ်ႇဢိုၼ်ႇ မၢၵ်ႇၽုၺ်း မၢၵ်ႇတီး မၢၵ်ႇၽိတ်ႉ မၢၵ်ႇၶိူဝ်ၼႆႉမႆႈ ဢဝ်ပၼ်ႇမႃးၼိူဝ်မၢၵ်ႇၽႆး ဢဝ်မႃးၼႆႉ မၢၵ်ႇၶၢမ် မၢၵ်ႇၼွတ်ႈ မၢၵ်ႇလွတ်ႇ ႁဵတ်းၼႆၵွၼ်ႇမႆႈ။ မၼ်းဝႃႈၵူႈမဵဝ်းမဵဝ်း ၵႆႈမၢၵ်ႇၼၼ်ႉတႄႉ ႁၢမ်ႈၼၢၼ်းယဝ်ႉၼႃႇ ႁၢမ်ႈၼၢၼ်းၸေးၼႃႇ။ သင် ပိူၼ်ႈၼပ်ႉဢွၼ် လိုၼ်းၵဝ်ပေႃးယဝ်ႉ ဢွၼ်တၢင်းၵဝ် ပိူၼ်ႈဝႃႈမၢၵ်ႇၸေးၸိူင်ႉၵဝ်ၼႆႁိုဝ်ၼေႃႈ။ ထမ်ႇမတႃႇၼႆႉ ၵဝ်ဝႃႈယၢင်ႇၸဵၼ်းၸႂ်လႄႈဝႃႈၼႆ သမ်ႉပေႃးဝႃႈ ၵူႈၸိူဝ်ႉၵူႈမဵဝ်း တဵမ်ၼိူဝ်ႁူၺ်ႈၼိူဝ်ၵူၼ်း တဵမ်မၢၵ်ႇၶိင်းဝၢင်းၶိုၼ်ႈၸႃႉၼႆ ပိူၼ်ႈဝႃႈတၢၼ်ႇၵဝ် တဵမ်မၼ်းမၢၵ်ႇၼိမ်မႃး မၢၵ်ႇၶၢင်ႇဝႃႈ ၵေႃႈပေႃးဝႃႈမူတ်းယဝ်ႉ ပိူၼ်ႈတေဝႃႈဢီႈသင် ဝႃႈၼႆ ၵမ်းၼႆႉၵေႃႈလႆႈငွႆးထွမ်ႇပိူၼ်ႈ ႁူမၼ်းသမ်ႉလိုင်ႈလီလိုင်ႈလၢင်ဝႆႉ ပေႃးယိၼ်းလီၵမ်းၼႆႉ မၼ်းၵေႃႈႁႄႉႁူထွမ်ႇပိူၼ်ႈၼႆၵေႃႈ ၵႂႃႇၽႃႇဝၼႃႇႁႂ်ႈပိူၼ်ႈဢဝ်ၼႃႇ။ ၵွၼ်ႇဝႃႈႁိမ်းမၼ်းသမ်ႉဝႃႈယၢမ်းၼႆႉ ဢၼိၸ်ႉၸ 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 ၼႆယဝ်ႉဝႃႈယၢမ်းၼႆႉ မၼ်းယိၼ်းယဝ်ႉ ၶုယုၵ်ႉၶယႅၵ်ႉပႃႇႁိၼ်ၸွၵ်း ၵမ်းၼႆႉလႆႈယဝ်ႉ လႆႈယဝ်ႉ ၵမ်းၼႆႉၵေႃႈမေႃယဝ်ႉ ႁဝ်းၼႆႉၵမ်းၼႆႉ ၵႂႃႇၽႃႇဝၼႃႇၵမ်းၼႆႉ ပိူၼ်ႈဝႃႈဢၼိၸ်ႉၸ သမ်ႉဝႃႈၸွမ်းပိူၼ်ႈလီဝႃႈ ဢၸိတ်ႉတ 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 မၼ်းပဵၼ်ၼႆ မၼ်းပဵၼ်ၼႆၼႃႇ သမ်ႇမႃႇဢၸိတ်ႉတဝႃႈ သူပိူၼ်ႈဝႃႈဢၼိၸ်ႉၸ ဢမ်ႇၸႂ်ႈႁိုဝ်။ ၽႃႇဝၼႃႇတႃႇသၼႆႉပဵၼ်ၼႆယဝ်ႉ၊ သီႇလတႃႇသၼႆႉပဵၼ်ၼႆယဝ်ႉၼေႃႈ။ ပဵၼ်ၵူၼ်းၵိင်ႇၸၢင်ႈပိူၼ်ႈၵွႆးလႄႈ တေလႆႈဝၼ်းပျႃးၵေႃႈ တေလႆႈဝၼ်းပျႃးၵွႆးယဝ်ႉ၊ ၶႄႇမီးဝၼ်းသွင်ပျႃးၵေႃႈ တေလႆႈၼႆၵွႆးယဝ်ႉၼေႃႈ။ ၽႂ်ယႃႇပေပဵၼ်သီႇလတႃႇသဢေႃႈၵမ်း၊ ၽႂ်ယႃႇပဵၼ်ၽႃႇဝၼႃႇတႃႇသဢေႃႈၵမ်း။ ပိူၼ်ႈဝႃႈဢၼိၸ်ႉၸ ႁဝ်းယႃႇပေဝႃႈဢၸိတ်ႉတသေၵမ်း။ သတိလီလီၼေႃႈ။ ႁဝ်းပဵၼ်ၵူၼ်းမႃးၼႆႉ ၵၢပ်ႈလႂ်ၵၢပ်ႈၼၼ်ႉ ပေႃးၼႃႈႁဝ်းပေႃႇမႃးၵေႃႈ ၼႃႈၵျွင်းတၵႃႇ ၼႃႈတၵႃႇၵျွင်း ၼႃႈတၵႃႇၽြႃးပေႃႇမႃးၸိူင်ႉၵေႃႈ ႁဝ်းလူဝ်ႇႁဵတ်းၸွမ်းၽၼ်ၶၼ်ၽႂ်းၽႂ်း ၵၼ်ၼႃႇ မေႃႁူဝ်ၸႂ်ႁဝ်းၼႆႉ ႁပ်ႉၶၢမ်ႇထုင်းတြႃးသေၵမ်းၼေႃႈ။ တၵႃႇပႃႈပီႈယိင်းၸၢႆးၼုမ်ႇႁၢႆး ၸဝ်ႈၶႃႈတင်းသဵင်ႈတင်းလၢႆ မုၵ်ႉၽုင်ၸုမ်းၸိူဝ်း တၵႃႇႁဝ်းၶဝ်ဝဵင်းလၢင်းၶိူဝ်းၼေႃႈ။ ၶမ်ႈၼႆႉလႆႈထွမ်ႇတြႃး တြႃးတၵႃႇၽြႃးပဵၼ်ၸဝ်ႈတႄႉတႄႉ တၵႃႇတြႃးတေႃႇၸဝ်ႈတႄႉတႄႉ တၵႃႇႁဝ်းၶဝ်ၼႃႇ။ ၵမ်ႇမထၢၼ်းၼႆႉ ၶိုဝ်းႁဝ်းလႆႈသွၼ်ဢဝ်ႁဵၼ်းဢဝ် ႁူႉဢဝ် တွင်ႈၵႄႈၵျႃႉ တွင်ႈၵတ်ႉၶွင်ဢွင်ႇယမ်ၼေႃႈ။ မိူဝ်ႈၵူႈပွၵ်ႈၼၼ်ႉ မီးၼၢႆးသိၼ်သွင်ၵေႃႉ တၵႃႇႁဝ်း တေမႃးၶႆႈၼႄၵမ်ႇမထၢၼ်းသွင်ၶေႃႈထႅင်ႈၵၼ်ဝႆႉ။ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၼိပ်ႉပၢၼ်ႇဝႃႈ၊ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၺၢၼ်ႇဢဝ်ႁင်းမၼ်းဝႃႈ။ ၵမ်းၼႆႉ ဝၼ်းၶႃႈၼွၼ်းၵျွင်း ၼွၼ်းႁိမ်းၵၼ်ၼႆ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇၼၼ်ႉ ၼွၼ်းတၢင်းၸၢၼ်း၊ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ သမ်ႉၼွၼ်းတၢင်းႁွင်ႇ။ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇ ထၢမ်ၼၢႆးၵမ်ႇမထၢၼ်းတၢင်းႁွင်ႇဝႃႈ မႄႈၼၢႆး မႄႈၼၢႆး ၼႆၵႂႃႇ တွင်ႈမႄႈၼၢႆးႁဝ်း မေႃဢၼိၸ်ႉၸ တုၵ်ႉၶ ဢၼတ်ႉတ ၽဵၼ်ပိူၼ်ႈဝႃႈႁႃႉ။ မေႃဢိူဝ်ႈ မေႃဢိူဝ်ႈ မႄႈၼၢႆးႁဝ်း သွၼ်ဢဝ်ႁိုင်ယဝ်ႉဝႃႈ ႁႃမေႃၵွႆးႁႃႉတေႃႈ။ ႁဝ်းသွၼ် တႄႇမိူဝ်ႈႁဝ်းပဵၼ်လုၵ်ႈယိင်းဢွၼ်ႇၼႃႇ ဢမ်ႇလိုမ်းႁႄႉပွၵ်ႈၵဝ်ႇသႄႈ။ တေႃႇႁဝ်းပေႃးၵမ်သိၼ်ၼွၼ်းၵျွင်းမႃးၼႆႉ တွင်းၸိူင်ႉၼႆ ႁဝ်းသွၼ်ဢဝ်တဵမ်လဵၵ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ၽဵၼ်ၼႆႉ ဢူႈမႄႈႁဝ်းဝႃႈၼႄ ဢေႃႈ မႄႈၼၢႆးႁဝ်းဝႃႈၼႄၶႃႈတူၺ်းလူး။ ဢေႃႈ ဝႃႈတႄႉလႆႈယူႇ သူပႆႇမေႃႁႃႉ သူပေႃးဢမ်ႇမေႃလႆႈသွၼ်ဢဝ်တီႈႁဝ်း ဢေႃႈ ဢၼ်မေႃတႄႉၶႃႈမေႃ ၶႃႈၺၢၼ်ႇဢဝ်ၵွႆးၶႃႈ ၶႃႈတႄႉၶႃႈမေႃၵႂႃႇ မဵဝ်းတေပဵၼ် လွင်ႈလီယူႇၵေႃႈၶႃႈလႆႈၼေႃႈ။ လီယူႇ ပေႃးမေႃၵေႃႈလီ မႄႈၼၢႆးႁဝ်းလွတ်ႈၼႄၶႃႈလႄႈ တွင်းသူတေလွတ်ႈၼႄႁဝ်းၶိုၼ်းႁိုဝ် ပေႃးႁဝ်းလွတ်ႈ ဢေႃႈ လွတ်ႈၶႃႈ လွတ်ႈၶႃႈ ၶႃႈလွတ်ႈၼႄ ၼၢႆးလႃႇ ၸဝ်ႈၼၢႆးၶဝ် ပေႃးၶႂ်ႈထွမ်ႇၵေႃႈၼေႃႈ ဢေႃႈ လွတ်ႈၶႃႈ လွတ်ႈၶႃႈလႄႈ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ တေလွတ်ႈတၢင်းဢဝ်မႆႈၼႃႇ။ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇဝႃႈ ဢေႃးၵႃႇသ ဢေႃးၵႃႇသ ဢၼိၸ်ႉၸ ဢမ်ႇမၼ်ႈဢမ်ႇတဵင်ႈ သၢင်ႈလႄႇပႆမႃး လႄႈလဵပ်ႈတၢႆတၢႆ ပဵၼ်ၽီပဵၼ်ၵူၼ်း ဢမ်ႇၵၢင်ႇၵႃႈလွတ်ႈလႆႈ တုၵ်ႉၶ တုၵ်ႉၶ ၵူလၢႆၶႃႈသဝ်ႁဝ်း တုၵ်ႉၶ ပူၼ်ႉသဵင်ႈ တီႈလၢႆၽဝ်ၽီၵူၼ်း ယူႇလူၺ်ႈၸရႃႇပျႃႇထိ မရၼ ႁၢင်ႈတူဝ်ၵဝ်ႇလိပ်းႁၢႆ ဢၼတ်ႉတ ဢၼတ်ႉတ ပဵၼ်ၵူၼ်းမႃးၵေႃႈ ဢမ်ႇလွတ်ႈတၢင်းတၢႆသၵ်းပွၵ်ႈ တၢႆမႃးၵေႃႈ သမ်ႉၶိုၼ်းလႆႈပဵၼ်ၵူၼ်းတင်ႈတႄႇ ဢၼိၵ်ႉၸ မၼ်းၼမ်ၸဵင်ႇသၢင်ႇလႄႈပႆမႃး တုၵ်ႉၶဢိူဝ်ႈ သင်ႇၶႃႇရၼမ်ၼႃႇဝၼ်းသၢႆ ဢၼတ်ႉတ ပဵၼ်ၽီပဵၼ်ၵူၼ်း ဢီႈလိပ်းတၢႆ ၽၢမ်ႇပူၼ်ႉလႆႈ လူႇလိူတ်ႇမႆႈမႆႈၼႆ ဢိူဝ်ႈ လႆႈတႃႇမုၼ်ၼေႃႈ ဝႃႈၼႆဢိူဝ်ႈ ဝႃႈၼႆႁေ ဢေႃႈ ၼႆလူး မႄႈၼၢႆး ၶႂ်ႈယိၼ်းႁူႉႁၢၼ်ႉၶႃႈမေႃၼႆႉ ၶႂ်ႈယိၼ်းဢိူဝ်ႈ ၶႂ်ႈယိၼ်းဢိူဝ်ႈ ဢေႃႈ ၶႃႈတေလၢတ်ႈၼႄၼႃႈ ဢေႃႈ လၢတ်ႈလႄႈ ၶႃႈတေလၢတ်ႈၼႄၵႂႃႇ ၵမ်ႇမထၢၼ်းၺၢၼ်ႇၵဝ်ၶႃႈၼႆႉ ထဝ်ႈၵွင်ထဝ်ႈဢၢႆႈၵေႃႈမႃး ဢေႃးၵႃႇသ ဢေႃးၵႃႇသ ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်း တုၵ်ႉၶ တုၵ်ႉၶ ထဝ်ႈမႃးယဝ်ႉ ထူဝ်ႇယူႇ ၼွၼ်းလၢႆတၼ်းတူဝ် တလၢင်းၼေႃႈၼႆၼေႃႈ ၼႆႉ ၵမ်ႇမထၢၼ်းၺၢၼ်ႇၼႆႉ ၸႂ်ႈဢူႈၵေႃႈ ၸႂ်ႈဢမ်ႇဝၢင်းၵေႃႈ ၵေႃႈႁႅင်းတဵမ်ၼႂ်းၼိပ်ႉပၢၼ်ႇၼႃႇ မၼ်းပဵၼ်ၺၢၼ်ႇဝႆႉလူး။ သမ်ႉၸႂ်ႈလူး ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်းၼႆႉ ပဵၼ်ၸႂ်ႈၶွင်ၵဝ်။ တုၵ်ႉၶ ထဝ်ႈမႃးယဝ်ႉ ထူဝ်ႇယူႇ ၼွၼ်းလၢႆတူဝ် တလၢင်းၼႆႉၵေႃႈ ၸႂ်ႈၶွင်ၵဝ်ၼႃႇ။ ၵွႆးၵႃႈ မၼ်းၺၢၼ်ႇဢဝ်ၼႆ။ ၽူႈလႂ်ၽႂ်ၸဵမ်ဝႃႈၼေႃႈ ႁႂ်ႈမေႃၵမ်ႇမထၢၼ်းၼိပ်ႉပၢၼ်ႇၼႃႇ။ ၵမ်ႇမထၢၼ်းၺၢၼ်ႇၼႆႉ ၽႂ်ယႃႇပေၽိုၵ်းဢဝ်ၵွႆးမၼ်းၼႃႇၼေႃႈ။ ပေႃးၽိုၵ်းဢဝ်ၵွႆးၼႆ မိူၼ်ၼင်ႇၼႆ မေႃၵမ်ႇမထၢၼ်းၺၢၼ်ႇၼႆယဝ်ႉၼႆ။ ၵွပ်ႈၼႆ တၵႃႇႁဝ်းၶဝ် ယိင်းၸၢႆး တင်းသဵင်ႈ လႆႈထွမ်ႇလႆႈမၢတ်ႈ ၵႂၢမ်းယၢတ်ႈ သပီႇၺူႇၵႅၼ်ႇၸဝ်ႈ ပုတ်ႉထမုၼ်ႁိူင်းၼႆႉ ၼႆႉၸမ်ႉၼႆႉ ပၼ်ယိင်းၸၢႆးတင်းလၢႆ တေႃႇလွႆးလွႆး ယႃႇပေႃႇယႃႇပေ ထိုင်လႄႈထွမ်ႇသဵင်ၸဝ်ႈတႃႉ သိၼ်သႅင် ပႃးၽြႃးသွၼ်ပၼ် ၵူၼ်းႁဝ်း ၵူႈလႄႈၵူႈမိူဝ်ႈၵူႈလွင်ႈ လႆႈၽဝ်ႇ ၵူမ်ႈၵျၢင်ႉလႆႈတူဝ်ၵဝ်ႇသေလႄႈ ၽြႃးၸဝ်ႈသွၼ်ဢေႃႈ။ ဝႆႉပၼ်သိၼ်သီႇလ ၸွင်ႇလႆႈၽဝ်ႇၵပ်းၵိူဝ်း ႁိူၼ်းသိၼ်သႅင် ပႃးမႃးမီးယူႇၼႂ်းမိုဝ်းလႄႈ ၸိၵ်းၶဝ်ယဝ်ႉ။ ယႃႇပေလိူင်ႇတႃႉ ယႃႇပေလိူင်ႇတႃႉ ထူပ်းၺႃးသႃႇသၼႃႇမျၢတ်ႈ မုၼ်ႁိူင်းပုတ်ႉထႃႇၼေႃႈ။ ၶဝ်လႄႈ သတိဝီႇရိယတႄႉၼႃႇ ဝႃႈမၼ်းယႃႇၽႂ်မၼ်း ပႃႇၼႃႇတိပႃႇတႃႇ ပေႃးၵၢမ်ႇပုတ်ႉထဝႃႇတႄႉ ယႃႇသင်တၢႆဝႃႈ ဢတိၼ်ႇၼႃႇတၼႃႇ ပေႃးၵၢမ်ႇၽြႃးပဵၼ်ၸဝ်ႈ ယႃႇလၵ်ႉၶွင်ၵူၼ်းလၢႆတင်းသဵင်ႈယဝ်ႉ။ ၵႃႇမေႇသုမိတ်ႉသႃႇ ပေႃးၵၢမ်ႇၽြႃးၵၢမ်ႇၸဝ်ႈ ယႃႇပေႁိမ်ၽူႈၸီႉမေးလႄႈ ၼွႆႉသေ ၼွႆႉသႃႇမိတ်ႉသႂႃႇဝႃႈ မုသႃႇဝႃႇတႃႇ ယႃႇပႅတ်ႉယႃႇလႅၼ် လႄႈၼႃႇဝႃႈ မၼ်းယႃႇၽႂ်မၼ်းဝႃႈ သုရႃႇမေႇရယ ယႃႇၵိၼ်လဝ်ႈၶဝ်ႈပႅင်လႆႈ ထႃႈၶိုၼ်းၶမ်းဝၼ်းသၢႆ ပေႃးၵိၼ်လဝ်ႈၼႆ မၼ်းၵႆႉလိုမ်းသေ တၢင်းဢူၵ်းဢိၵ်ႇတၢင်းဢၢႆလႄႈ ႁိရိတပႃႉ မၼ်းၵႅၼ်ႇၵွႆထၢၼ်ႈလိုမ်းပႅတ်ႈဢဝ်ယဝ်ႉ။ မုသႃႇဝႃႇတႃႇ ပေႃးဝႃႈႁဝ်းၵႆႉပႅတ်ႈၵေႃႈ ၵမ်းႁဝ်းၵႅၼ်ႇ၊ ပေႃးဝႃႈႁဝ်းၵႆႉလႅၼ်ၵေႃႈ သူပ်းႁဝ်းယွမ်းလႄႈ ဢၵျေးသွမ်းယုတ်ႈမႃးယဝ်ႉ။ ပေႃးၵႆႉပႅတ်ႈလႅၼ်ပိူၼ်ႈလႄႈ ဢမ်ႇလႆႈၶႃႈလႃႈ၊ ပိူၼ်ႈႁိုဝ်တွၼ်း ပိူၼ်ႈႁိုဝ်တွၼ်းယင်းယုမ်ႇယမ်ႁဝ်း။ ၼႆႉ တၵႃႇၶဝ် ထွမ်ႇလီလီ၊ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉၼေႃႈ။ ၵမ်းၼႆႉ မုၼ်ၸၢင်းၸဝ်ႈသမ်ႉမႃးႁေႃးၼႄ တၵႃႇၶဝ် ဢၼ်တွင်းၵေႃႈတွင်းယဝ်ႉ။ ၵွႆးၵႃႈ မိူဝ်းၼႃႈၼၼ်ႉ ၸွင်ႇၶႂ်ႈၶႂ်ႈၼႄ တႃႇၼသႃႇမိလီမျၢတ်ႈ ဢၼ်ၼၼ်ႉ ၸွင်ႇၶႂ်ႈလၢတ်ႈပဵၼ်ထႅင်ႈပွၼ်ႈတွၼ်ႈလူးၵွၼ်ႇ။ ၵွႆးၵႃႈ တွၼ်ႈၼႆႉ ပဵၼ်ဝႆႉပဵၼ်တွၼ်ႈသွင် ႁဝ်းတၵႃႇႁဝ်းၶဝ် လႆႈထွမ်ႇတြႃးမၢတ်ႈတွင်း ၸွင်ႇလွင်ႈၽႂ်ၽႂ်မၼ်းမၼ်း ဝၼ်းဢၼ်လိူၼ်သႅင်တႃပွင်းလွင်ႈဝႃႈ သိုင်မႃးသွင်ၶိင်ႇ ၵွႆးၵႃႈ ယၢမ်းလဵဝ်ၼႆႉ ဝႆႉသေပုၵ်ႈၼိုင်ႈတႄႉ ၼင်ႇဝႃႈ ၽႂ်ၵေႃႈတွင်းဝႆႉပဵၼ်ၸိင်တြႃး ၼင်ႇသပီႇၺူႇၵႅၼ်ႇၸဝ်ႈ ႁေႃးဝႆႉ ႁဝ်းၵေႃႈလႆႈလွတ်ႈလွတ်ႈ ႁဝ်းၵေႃႈလႆႈ လွတ်ႈထၢင်ႇၵၢင်ႇပႅတ်ႈမဵဝ်း ဢမ်ႇလီဢမ်ႇမျၢတ်ႈ ၸိူဝ်းလႆႈဢုပၢတ်ႈၸူးလိင်ႇ ၸိူဝ်းႁႃၶႅၼ်းတေႃႇ ပေႃးလႆႈၵၢင်ႇၵႃႈၵႆၵႆ။ ၵမ်းၼႆႉၵေႃႈ ပဵၼ်တွႆႇတၼ်းငဝ်းၶမ်းသႅင်လၢဝ် ၽြႃးၵိင်ႇယၢမ်းၼႆႉ ဝႆႉၼႆလူးၵွၼ်ႇ။ တြႃးငဝ်းသႅင်ယူႇၼေႃႈ သေႃးရတ်ႉၶတ်းၼႄ ၽႄပၼ်ၶုၼ်ၼၢင်းတွင်းလႄႈ ဝၢင်းဝၢင်းၸွင်ႇထႃႈထွမ်ႇ ဝႆႉၵႃႈၼႆႉလူးၵွၼ်ႇ ပုၵ်ႈၼိုင်ႈတႄႉၼႃႇဝႃႈ ၸိမ်ၸွမ်ပၢင်ပွႆး ပႆၶႆႈၵႂႃႇၼႃႈၽႃဝႆႉ ပဵၼ်ပုၵ်ႈၼုၵ်ႉၵေႃႈ တေႃႇၵေႃႇရမ ႁေႃႈႁေႃးလႃႈ သိၼ်သီႇလလၢႆ ထႃႈပၢၼ်ၸိူၼ်း ႁဝ်းထိုင်ဝၢင်းယိုတ်ႈၵိုတ်းသေ ယၢမ်းၽွင်းၶိင်ႇၵၢင်ၶိုၼ်း ပႆယႃႇသိပ်းလူးၵွၼ်ႇ။ ၵွႆးၵႃႈ ၶၼ်ၼၼ်ႉၼႃႇ ၸွင်ႇၵွႆးမႄႈပၼ်ယိင်းၸၢႆး တင်းလၢႆ ႁႂ်ႈပေႃးႁူႉၸၢတ်ႈၼႃႈလႄႈ ပၢၼ်လိူၼ်ၵၢၼ်ၵူႈသူယႂ်ႇ ႁဝ်းလူလီၵေႃႈ ဢၵျူဝ်းပၼ်တၢင်းလီၼႃႇၼၼ်ႉ ၽႂ်ၵေႃႈ ပႂ်ႉထွမ်ႇမႃးထႅင်ႈ ပုၵ်ႈမႂ်ႇတေမႃး။ ၵွႆးၵႃႈ ၶၼ်ၼႆႉဝႆႉသေလူးၵွၼ်ႇ သွၼ်ၽႃႈပိူၵ်ႇၵႃႈ ၶေႃးႁႅင်းတႄႉၼေႃႈ ၽႂ်တြႃးၸဝ်ႈႁေႃးၼႄ ၵမ်းၼႆႉ ဝၢင်းယိုတ်ႈၵိုတ်းသေ တွႆႇတၢၼ်း ၶၼ်သႅင်ၶမ်းလႅင်ၽြႃး ႁေႃးမႃးတၢၼ်ႇတၢင်းၽႄဝႆႉၵႃႈၼႆႉ ၽွမ်ႉၵၼ်သႃႇထူၺ်ႈ ၶၼ်လူၺ်ႈတႃမုၼ်ဢူၺ်းမုၼ်ၼေႃႈ။ သႃႇထု သႃႇထု ၼႆလႄႈ လၢႆးသမ်ႇတႃႇတိယ ပရိသေႇတ တွႆႇတၢၼ်းၶၼ်သၢမ်ပၢၼ် သၢမ်ၼုတ်ႉၼုၽူႇ မႃးၸွမ်းမႂ်ႇသႂ် မႃးၸွမ်းယၢမ်း တၢမ်းမႃးၸွမ်းပီ လီမႃးၸွမ်းဝၼ်း ၽႂ်မၼ်းတိုင်ႈပဵၼ်ၶၢၼ်းၽုတ်းဢွၵ်ႇ။ ၵမ်းၼႆႉ တႃႇပတိယ ပရိၸိတ တႃႇၼသႃႇမိ သမ်ႉသေသႂ်ႇထႅင်ႈပဵၼ်မွၵ်ႇယွႆႈယွႆႈ ႁႂ်ႈပေႃးႁွမ်ဢွၼ်ႇႁွမ်ဢူၼ်ႈႁွမ်တူၼ်ႈ ၼႂ်းၵမ်ႇၽႃႇသႃႇသၼႃႇ သပ်ႉပိၺ်ႇၺုၵႅၼ်ႇၸဝ်ႈ လိုမ်းၶွၵ်ႈလႅင်းသႂ် တႃႇတိယ တၢၼ်းတွႆႇတၢၼ်းၶၢၼ်းဢသၢမ်ႇ ပၢၼ်ၸမ်ယင်းယွႆႈ ၽူၺ်မၼ်းယင်းႁွမ်တႅၼ်းၼႃႈ တွမ်မႅင်းသီႇဝီႇဝေႃးဝေႃး ပေႃးမႃးၵေႃႈ ယူႇဝၼ်းၼႂ် ဢမ်ႇဝွတ်ႈၵၢမ်ႇသမ်ႉၶိုၼ်း ဢမ်ႇမႃးဝွတ်ႈသမ်ႉၶိုၼ်း ၶႂ်ႈပၼ်ႁႂ်ႈပေႃးႁူႉႁၼ်ၸႅင်ႈလႅင်း ႁွတ်ႈမိူဝ်းၼႃႈပၼ်ထႅင်ႈၶႃႈ ၼိုင်ႈလူးၵွၼ်ႇ။ ၸွမ်းၼင်ႇ တႃႇၼမ်ႇ တႃႇၼိၼ်ႇၸႃႇ တႃႇၼႃႇႁူႇတေႃး ၼႃႇယိင်းၸၢႆးတင်းလၢႆ မၢႆၸႂ်ပေႃးတွင်း ယၢမ်းၽႃႇၵျွင်းတြႃး တႃႇၼႃႇမီးမႃး ႁႂ်ႈပေႃးလႅင်းၸႂ်ၽႃႇ ႁႂ်ႈပေႃးလႅင်းၸႂ်ၸႅင်ႈၵႂႃႇ။ ဝၢႆးၵႃႈၵမ်းၼႆႉ တႃႇတိယ တၢႆ တၢႆတၢၼ်း တၢႆတွႆႇတၢၼ်းၶၢၼ်းသၢမ် သမ်ႉၶႂ်ႈထႅင်ႈ ႁႂ်ႈပေႃးႁူႉၼႃႇဝႃႈ ၶိူဝ်းလိၵ်ႈၸႃႇ ၸွင်ႇတေၶႂ်ႈလွႆးလွႆး ၼၼ်ႉ ၸေႇထေႃး ၸေႃးၸိၼ်ႇၼႃႇ တၵႃႇၼုမ်ႇထဝ်ႈၸဝ်ႈၶႃႈ ပၵ်းပႂ်ႉၶႂ်ႈထွမ်ႇ ပႃးၸွမ်သပ်ႉပိၺ်ႇၺုၵႅၼ်ႇ ၸဝ်ႈၽုင်းသွင်ၽြႃးလႄႈ ဢၼ်လႂ်သေၵေႃႈ တႃႇၼ သီႇလ ၸွမ်းၵၼ်လွႆးလွႆး ဝႃႈထွမ်ႇတွင်းသမၢတ်ႈ ထႅင်ႈဢဝ်တႃႉ တႃႇၼသႃႇမိ တႃႇၼတေႃး ၽၵဝတေႃး ႁေႃးတိ သီႇလတေႃး သုၶီတေႃး ႁေႃးတိ။ ၼၼ်ႉတြႃးငဝ်းသႅင်ႁေႃးမႃးၵေႃႈ သၼ်သႅင်သႂ်မႂ်ႇ တႃႇၼတေႃး ၽၵဝတေႃး ႁေႃးတိ ပၼ်တၢင်းဢုၵ်ႉၸႃႇ ၶႅမ်ႉၶျႃႇ ပရိၽေႃးၵ တႄႉၼႃႇဝႃႈ ဢေႇ ၽႂ်သႂ်ႁင်း သီႇလတေႃး သုၶီတေႃး ႁေႃးတိ ပၼ်တၢင်းသုၶ ၶျၢမ်းၶျႃႇ ဢၼ်ဢမ်ႇလႆႈတိုၵ်ႉ ၵီႈတႁၢင်ႈ ဢေႇ ၽႂ်ၶိုၼ်းၶႃႈမၼ်း ဢသၢႆ ၵမ်းၼႆႉ တႃႇၼမီးမႃး ၼႄပၼ်ဢမျႃး ၶဝ်တေႃႇလွႆးလွႆးၵေႃႈ ယႃႇတူၵ်းႁၢႆသိပ်းထႅင်ႈ ဢမ်ႇပၼ်ႁႂ်ႈမၼ်းႁိုတ်ႇႁၢႆႁႅင်းလူး။ ယဝ်ႉ ၵမ်းၼႆႉ တႃႇၼၼေႃႈ တႃႇၼၼႃႇ တႃႇၼၼႆႉ တၵႃႇယိင်းၸၢႆးႁဝ်းၶဝ် ပႂ်ႉထွမ်ႇဢဝ်လီလီ ပေႃးပဵၼ်သႃႇမိ ဢၵျူဝ်းမၼ်းတေမီးၵႃႈႁိုဝ်ဝႃႈၼၼ် တေၼႄပၼ်တၵႃႇႁဝ်းၶဝ်ထႅင်ႈလူးၵွၼ်ႇၼေႃႈ။ တႃႇၼ တႃႇၼ ၸႅတ်ႈတႃႇၼၸၢင်ႈ ဢၼ်လႆႈလူႇဝၢင်းတၢၼ်းထၢပ်ႈ လႆႈလူႇၶဝ်ႈ လႆႈလူႇငိုၼ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ မီးၼႂ်းတႃႇၼသၢမ်ပႃးၼၼ်ႉယဝ်ႉ။ တၵႃႇမယိင်းၸၢႆးႁဝ်းၶဝ်ၼေႃႈ ပေႃးမေႃဢဝ်ၵေႃႈပဵၼ်တြႃး ပေႃးမေႃၸဵၼ်းၸႃးၵေႃႈပဵၼ်လီလီ ထွမ်ႇလီမၢတ်ႈယဝ်ႉၼေႃႈ။ ၵွႆးၵႃႈ တေမႃးၼႄသၢၵ်ႈသေႇမၼ်းၵွၼ်ႇ တႃႇၼသႃႇမိဝႃႈ တေမႃးၼႄလူးၵွၼ်ႇၼႃႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ယင်းမီးမိူင်းၼိုင်ႈဝႃႈ ယင်းမီးမိူင်းၼိုင်ႈလႄႈ မိူင်းလႂ်လႃႇ ပေႃးဝႃႈၼႆၸိုင် မိူင်းၽဝပႄႇၵျီးဝႃႈ။ မိူင်းၽဝပႄႇၵျီး မိူင်းႁိူၼ်းၵူၼ်းဝီးၶဝ် သွၼ်ႉပေႃးပဵၼ်ထၢပ်ႈ ပဵၼ်ထၢပ်ႈဝႆႉၼႃႇ။ မၼ်းဢပျေႃႇဝႃႈပျေႃႇယဝ်ႉ။ မိူဝ်ႈယၢမ်းၼၼ်ႉ တႆးလီႁၼ်လႃႇ မၼ်းမိူင်းမူၼ်ႈ မိူင်းပျေႃႇ မိူင်းသိူဝ်းဝႃႈ မၼ်းတေၵျႃႉဝႆႉ မိူၼ်ၸိူင်ႉမိူင်းလၢင်းၶိူဝ်း မိူဝ်ႈလဵဝ်ၼႆႉၵႂႃႇ။ မိူဝ်ႈယၢမ်းၼၼ်ႉၵေႃႈ မၼ်းၵျႃႉဝႆႉၵျႃႉၵေႃႈလူး ထၢပ်ႈထၢၼ်ႇၼႃႈ ဝၢၼ်ႈၵေႃႈပဵင်း ဝဵင်းၵေႃႈသၢတ်ႇ တၢင်းၵႂႃႇၵေႃႈငၢႆႈ ၵူၼ်းၵေႃႈဢမ်ႇပႆ ၵူၼ်းမႂ်ႇလႆမႃး ၼႃးၶဝ်ၵေႃႈ တိုၼ်းမီးၶွၼ်ႇလွၼ်ႉၵေႃႈဝႃႈငၢႆႈ မႅင်းၼၢင်းမၢႆၵေႃႈ ၵိုၼ်းပျေႃႇသုတ်းၸၢတ်ႈ ၸၢင်ႈလၢတ်ႈယဝ်ႉ။ ၵဝ်မိူဝ်းမိူင်းမႃး ၵဝ်မႃးမိူင်းမိူဝ်း ပေႃးပဵၼ်ၸိူဝ်းပဵၼ်ၸုမ်း တင်းသဵင်ႈတင်းၸၢဝ်းဝၼ်းတင်းၶိုၼ်း ၵူၼ်းၼိုင်ႈၵိုၼ်းၼႃႇ ၵျႃႉၼႃႇ ၵမ်းၼႆႉၼႃႇ မိူင်းပဝပႄႇၵျီးလူင်ၼၼ်ႉၼႃႇ။ ယဝ်ႉ ၵမ်းၼႆႉ သမ်ႉမီးသထေးသွင်ႁိူၼ်းဝႃႈ သထေးႁိူၼ်းႁွင်ႇ သထေးႁိူၼ်းၸၢၼ်းဝႃႈၼႆ။ ၵွႆးၵႃႈ ပဵၼ်လၵ်းထၵ်းဢၼ်လႂ်လႃႇ ပေႃးၶႂ်ႈႁူႉၵေႃႈၼႆၸိုင် သမ်ႉပဵၼ်လၵ်းထၵ်း ပိတ်ႉၸိၵပုတ်ႉထၶဝ်ၸဝ်ႈလႄႈႁႃႉ ၶျွတ်ႈၽီၶျွတ်ႈၵူၼ်းၵွႆးဝႃႈၼေႃႈ။ ပဵၼ်ၵၢပ်ႈၼၼ်ႉပၢၼ်ၼၼ်ႉၵွႆးၵဝ်ႇ။ ၵွႆးၵႃႈ သထေးႁိူၼ်းႁွင်ႇ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ၊ သထေးႁိူၼ်းၸၢၼ်းၼၼ်ႉ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ။ သထေးႁိူၼ်းႁွင်ႇၼႆႉ သမ်ႉပၼ်ငိုၼ်းႁင်းလုၵ်ႈလဵင်ႉမၼ်းၵွႆးဝႃႈ၊ သထေးႁိူၼ်းၸၢၼ်း သမ်ႉပၼ်ႁေႃႇၶဝ်ႈႁင်းလုၵ်ႈလဵင်ႉၵွႆးဝႃႈၼေႃႈ။ မိူဝ်ႈလႅင်းမႃး လုၵ်ႈလဵင်ႉၶႃသွင်ၵေႃႉ သထေးၼႆႉၸိုင် ၸွင်ႇလႆႈဢဝ်တင်းဝူဝ်းတင်းၵႂၢႆး ႁေႃႈတင်းမႃႉသေလႄႈ ၵႂႃႇလဵင်ႉပၢင်ႁွင်ႇပၢင်ၸၢၼ်းယဝ်ႉၼေႃႈ။ သထေးတၢင်းၸၢၼ်းၵေႃႈ လုၵ်ႈလဵင်ႉမၼ်း ဢဝ်ၵႂႃႇလဵင်ႉပၢင်တၢင်းၸၢၼ်းယဝ်ႉ။ သထေးတၢင်းႁွင်ႇၵေႃႈ လုၵ်ႈလဵင်ႉမၼ်းၼၼ်ႉ ဢဝ်ဝူဝ်းၵႂၢႆး ၵႂႃႇလဵင်ႉပၢင်တၢင်းႁွင်ႇယဝ်ႉၼေႃႈ။ ပေႃးဝႃႈဢဝ်ၵႂႃႇလဵင်ႉယဝ်ႉသေၶႃႈ ၵွႆးၵႃႈ သထေးႁိူၼ်းတၢင်းႁွင်ႇၼႆႉ ပၼ်ငိုၼ်းၼႆႉ ဝၼ်း 3 ပေႇ 3 ပေႇ ၶဝ်လႆႈသိုဝ်ႉၵိၼ်ၼႃႇ ဢမ်ႇလႆႈဢဝ်ၵႂႃႇႁိူၼ်းသထေးၵႂႃႇ။ ယဝ်ႉ တီႈသထေးႁိူၼ်းတၢင်းၸၢၼ်းၼၼ်ႉ သမ်ႉပၼ်ၶဝ်ႈဝၼ်းသွင်ႁေႃႇ ၶဝ်ႈၼႂ်ဢီႈႁေႃႇ ၶဝ်ႈဝၼ်းဢီႈႁေႃႇ။ ပေႃးၵိၼ်ၶဝ်ႈၼႂ်ႁေၵႂႃႇၵေႃႈ သမ်ႉပၼ်ၶဝ်ႈဝၼ်းၸွမ်းၼိုင်ႈႁေႃႇ။ ၶဝ်ႈၼိုင်ႈႁေႃႇ ၽၵ်းၼိုင်ႈၸွၵ်းဝႆႉ ပေႃးၵိၼ်ၶဝ်ႈၼႂ်ၵႂႃႇ ပေႃးဢမ်ႇၵိၼ်ၵႂႃႇ ၸွင်ႇပၼ်သွင်ႁေႃႇသွင်ၸွၵ်း။ သမ်ႉပၼ်ငိုၼ်းၼႆတႄႉ သမ်ႉပၼ်ၵိၼ်ၶဝ်ႈတိၵ်းတိၵ်း ပၼ်ၵိၼ်ၶဝ်ႈၵိၼ်ၽၵ်းတိၵ်းတိၵ်း။ ယဝ်ႉ သထေးႁိူၼ်းတၢင်းႁွင်ႇၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း သမ်ႉပၼ်ငိုၼ်းႁႂ်ႈလႆႈသိုဝ်ႉၵိၼ်။ ယဝ်ႉ ၵမ်းၼႆႉ ၵႂႃႇယဝ်ႉၼေႃႈ လုၵ်ႈလဵင်ႉၶႃသွင်ၵေႃႉၼႆႉ ၵႂႃႇယဝ်ႉ။ သထေးႁိူၼ်းတၢင်းႁွင်ႇၼႆႉၵေႃႈ ၵွပ်ႈပိူဝ်ႈပၼ်ငိုၼ်းႁႂ်ႈ ပေႃးပဵၼ်ၵႃႈၸၢင်ႈလႄႈ ဢၢႆႈလဵင်ႉတၢၼ်းဢႃးၵွင်တူဝ်။ သထေးႁိူၼ်းတၢင်းၸၢၼ်းၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း ၼႂ်းပီဝၼ်းလႅင်း ၵႅၼ်ႇၵွႆသၢၼ်ၵႂႃႇၼႃႈ။ ယဝ်ႉ ၵမ်းၼႆႉၵႂႃႇ ၵမ်းၼႆႉ ၶႃၵႂႃႇလဵင်ႉဝူဝ်းလဵင်ႉၵႂၢႆး ၶႃၵႂႃႇပႆၵွင်ႉလဵင်ႉတၢင်းႁွင်ႇ ၵွင်ႉလဵင်ႉတၢင်းၸၢၼ်း။ ရဟန်းပၸ်ႉၸေႇၵပုတ်ႉထႃႉၶဝ်ၸဝ်ႈ ၵျႃႉမႃးယဝ်ႉ ၵမ်းၼႆႉၼႃႇ။ ပေႃးဝႃႈၵျႃႉမႃးယဝ်ႉ ၵေႃႈလႄႈ ၵေႃႈမႃးမႅတ်ႉတႃႇလူႇၶၢမ်ႇၵမ်းၼႆႉ မႃးမႅတ်ႉတႃႇလူႇၶၢမ်ႇၶဝ်ဢႃႈ ၶဝ်ၶဝ်ႈၽၵ်းၸွၵ်း လႄႈဝႃႈသင်ၼႆ မႃးမႅတ်ႉတႃႇလူႇၶၢမ်ႇ ဢၢႆႈမီးတၢင်းႁွင်ႇၵမ်းၼႆႉ မၼ်းသမ်ႉလႆႈငိုၼ်းဝႆႉၼႃႇ မၼ်းသမ်ႉပႆႇလႆႈၵႂႃႇသိုဝ်ႉၶဝ်ႈမႃး။ တၵႃႇ တၵႃႇၼႆႉ ဢေႃႈ ဢီႈသင်လႄႈၶႃႈၼေႃႈ၊ ၸဝ်ႈလႄႈၶႃႈ မႅတ်ႉတႃႇသင်လႄႈၶႃႈၼေႃႈ။ ႁဝ်းယႃႇႁၼ်တႃႇ ပဵၼ်ၼၼ် ၶႂ်ႈႁပ်ႉပိၼ်ႇတပႃႇတၢမ်ႇ ၽေႃးၸၼ်ႇယမ်ႇ ၽေႃးၸၼ်ႇယမ်ႇ ၸႃႉတႃႇၼၶဝ်ႈသွမ်း တၵႃႇလူင်ဢိူၺ်း၊ ႁဝ်းယႃႇႁၼ်တႃႇ တွင်းမႆႈၶဝ်ႈယဝ်ႉ ၶႂ်ႈဢဝ်သွမ်းယဝ်ႉ ဢလူဝ်း။ ၵဝ်ၼႆႉ ထုၵ်ႇလႆႈလူႇယႃႇႁၼ်တႃႇ ယိင်ႈသမ်ႉမီးငိုၼ်း ဢေႃႈ ယိင်ႈသမ်ႉမီးၶဝ်ႈ ၵဝ်သမ်ႉမီးငိုၼ်းၵူၺ်း ၵဝ်သမ်ႉမီးငိုၼ်းၵူၺ်း ၵဝ်တေႁိုဝ်ၼေႃႈ ၼေႃႈ။ ၵဝ်လႅၼ်ႈႁႃသိုဝ်ႉၶဝ်ႈၵွၼ်ႇ ပေႃးပဵၼ်ၼႆ ဝႃႈ ၽၼ်းတေ ၽၼ်းတေ မုၼ်ဢိူၺ်း ယွတ်ႈၽုင်းပိူင်ဢၼ်ၼႆႉ ပၢင်ၵႅၼ်ႇၼႃႇ ၸဝ်ႈၼၢင်းပႂ်ႉၶႃႈတၵႃႇသေၵမ်း ယႃႇပေၽူမ်ၵႃႇၼႃႇ သၵ်းထႃႇလႃႇလႃႇ ၶႃႈတေပႆႁႃပိၼ်ႇတပႃႇတမ်ႇ ၽေႃးၸၼ်ႇယမ်ႇ သူႇၽႅဝ်မႃးၵၢပ်ႈၸဝ်ႈ မႃးလူႇႁေႃၶဝ်ႈၶႃႈယဝ်ႉ။ လီတၵႃႇ ႁဝ်းပရိၵပုတ်ႉထႃႉ တေပႂ်ႉၵၼ်ၼႆၵႂႃႇ ႁဝ်းတေပႂ်ႉၵၼ်ၼႆၵႂႃႇ ဝႃႈၼႆမႄႈ။ ဢၼ်ပဵၼ်ပိၸ်ႉၸၵႃႉၼၼ်ႉ တေပႂ်ႉၵၼ်ၼႆလႄႈ မၼ်းၸင်ႇဝၼ်းၵႂႃႇ ဢူၺ်းၵေႃႉၼၢင်းၸၢႆးမႄႈ ဢူၺ်းၵေႃႉ ဢူၺ်းၵေႃႉ ၵူၺ်းၵႃႈ ဢူၺ်းၵေႃႉ ၵႂႃႇလႆႈၶဝ်ႈလႆႈၽၵ်းမႃး ဝၼ်းၼႆႉ လႆႈမႃး တႃႇၵိၼ်ၶဝ်ႈဝၼ်းႁႃႉ လႆႈမႃး ၶဝ်ႈၼႂ် တေႁႃၵိၼ်မႃး လူးၵေႃႉ ၸဝ်ႈၵဝ်ႇ တေၶၢႆၵႃႈႁိုဝ်။ ၶၢႆယဝ်ႉ ၸဝ်ႈၶႂ်ႈၵိၼ်ၼႃႇ ဢၼ်ၶႂ်ႈၵိၼ်တႄႉ ဢမ်ႇၶႂ်ႈၵိၼ်ႁႃႉ ၶႂ်ႈလူႇ ႁႂ်ႈၸဝ်ႈတေဢဝ်လူႇႁႃႉ ဢဝ်လူႇ ဢဝ်လူႇတႄႉ ဢဝ်လူႇတႄႉ ၵေႃႈလႃႈ ၸဝ်ႈငိုၼ်းၸဝ်ႈမီးၵႃႈလႃႈ ႁႃးမီးငိုၼ်း 3 ပျေႉ ၸဝ်ႈႁူႉ။ မိူဝ်ႈၼႆႉ ပိူၼ်ႈပၼ်ႁႃးမႃး 3 ပျေႉ ပိူၼ်ႈပၼ်ၵူႈဝၼ်းဝၼ်း 3 ပျေႉ 3 ပျေႉ ၵေႃႈႁႃးသိုဝ်ႉၵိၼ်ၼေႃႈ ၵူႈဝၼ်းၵူႈဝၼ်း လႆႈဢမ်ႇမီးဢႃႈ။ မိူဝ်ႈၼႆႉလႆႈ 3 ပျေႉ ၵေႃႈႁႃးပႆတၢင်းၼႃႈ သိုဝ်ႉၵိၼ်ထႅင်ႈဢႃႈ ႁႃးမႃးသိုဝ်ႉဢေႃႈၶဝ်ႈ ၵေႃႈႁႃးၵႂႃႇလူႇ ၵေႃႈတေဝႃႈႁေႃႇၵႃႈ ပေႃးၸဝ်ႈတေဢဝ်လူႇတႄႉၼႆၵေႃႈ 3 ပျေႉၼၼ်ႉယဝ်ႉ ယွမ်းမႃးၼေႃႈ။ ယွမ်းဢႄႈ ပေႃးငိုၼ်းယွမ်းၵေႃႈ ႁႃးၶဝ်ႈဢွၵ်ႇဢိတ်းၼၼ်ႉၼႃႇ ဢွၵ်ႇဢႃႈ ၵေႃႈယၢၼ်တႃႇၶဝ်ၸဝ်ႈ ၵေႃႈဝႃႈ ပၸ်ႉၸေႇၵပုတ်ႉထႃႉၶဝ်ၸဝ်ႈ သုမ်းဢိမ်ႇ ဢဝ်မႃး ဢဝ်မႃး 3 ပျေႉၵေႃႈ ႁႃးဢဝ်ဢႃႈ။ ၸဝ်ႈတေဢဝ်လူႇတႄႉ ဢဝ်လူႇတႄႉ ပေႃးၸဝ်ႈလူႇတႄႉ 3 ပျေႉၼႆႉ ဢဝ်ၸဝ်ႈၸူမ်းမိူဝ်း ၸူမ်းမိူဝ်း လႆႈၵႂႃႇဢဝ်ၵေႃႈ မႃးႁေႃႇၶဝ်ႈႁေႃႇၽၵ်းၸွၵ်း 3 ပျေႉၼႆႉ ဢဝ်ၵႂႃႇယဝ်ႉ ၵႂႃႇမႃး ဢေႃႈ ၵႂႃႇမႃးၵေႃႈ ယၢၼ်တႃႇၵေႃႈ ဢၼ်ပဵၼ်ပိၸ်ႉၸေႇၵပုတ်ႉထႃႉၵေႃႈ ႁေႃး ဢိသိတံ ပတိတံ တုယံ ခိပတႃႇၼ ဢလူႇပူႇၸေႃႇ ၼင်ႇၵႃႈတၵႃႇႁဝ်း မီးတင်းသီႇၼႃႇ သတ်ႉထႃႇတြၢင်း ၽိူၵ်ႇၸိုၼ်ႈၶၢဝ်ၸႂ် ၶတ်းၸႂ်ၵျူဝ်းၸႃး လႆႈလူႇၶဝ်ႈၼမ်ႉသွမ်းပၢၼ်း လႆႈလူႇလႆႈတၢၼ်း ဢၼ်ပဵၼ် လွင်ႈလူၺ်ႈပိင်ႇတပတၢမ်ႇ ၽေႃးၸၼ်ႇယမ်ႇ ၶဝ်ႈၼမ်ႉသွမ်းပၢၼ်း ႁႂ်ႈၶၢမ်ႇၸၢမ်ႇၸႃႉ ၵျူဝ်းၸၢတ်ႈၼႃႈပၢၼ် လိုၼ်းတိုၵ်းသၵမ်ႇလူၺ်ႈတႃႉ ဝႃႈၼႆႁေလႄႈ မၼ်းၵေႃႈသႃႇထုဢေႃႈ။ ယၢၼ်တႃႇၵေႃႈ ဢဝ်သွမ်းသေယဝ်ႉ ၵျႃႉၵႂႃႇတၢင်းၸၢၼ်းၵေႃႈမႄႈ ပေႃးၵျႃႉတၢင်းၸၢၼ်း ႁိူၺ်း တၵႃႇ ႁိူၺ်း တၵႃႇလူင် ဢေႃႈ ယၢင်ႇၼႆၶႃႈ ႁဝ်းပဵၼ်သေၵႃႈပုတ်ႉထႃႉ မႃးမႅတ်ႉတႃႇလူႇၶၢမ်ႇငိုၼ်းဢေႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈမီးဝတ်ႉထုဝတ်ႉထၢၼ် မီးငိုၼ်းၼႆႉ လူႇ ၸႂ်တႄႉၸႂ်ၶႃႈယဝ်ႉ။ ၵူၺ်းၵႃႈ ၶႃႈတၵႃႇၶဝ် လႆႈၶၢႆၶဝ်ႈႁေႃႇၼိုင်ႈ ၽၵ်းၸွၵ်း 3 ပျေႉ ၵူၺ်းၵႃႈ ဢၢႆႈတၢင်းႁွင်ႇၼၼ်ႉ မၼ်းတေပျေႃႇႁိုဝ် ဢမ်ႇပျေႃႇၵေႃႈဢမ်ႇႁူႉ၊ မၼ်းတေသၢမ်ႇသႃႇၵေႃႈဢမ်ႇႁူႉ။ ၵူၺ်းၵႃႈ ၽိတ်ႈပၢင်းၸဝ်ႈၼင်ႈပိူၼ်ႈ ၶႃႈတၵႃႇၶဝ်ၼႆႉၵမ်းၼိုင်ႈ။ ပေႃးဝႃႈမၼ်းပျေႃႇမၼ်းသႃႇ ၶႃႈတေလူႇ၊ ပေႃးမၼ်းပျေႃႇဢမ်ႇသႃႇၼႆၵေႃႈ ၶႃႈဢမ်ႇၸၢင်ႈသင်လူႇ။ ၶႃႈတေၵႂႃႇထၢမ်တူၺ်းမၼ်း၊ မၼ်းပျေႃႇပေႉ ၶႃႈတေမႃးလူႇၸဝ်ႈပေႉ၊ မၼ်းပျေႃႇမုင်း ၶႃႈတေလူႇမုင်း၊ မၼ်းပျေႃႇ 3 ပျေႉ ၶႃႈတေလူႇသဵင်ႈသဵင်ႈၶႃႈယဝ်ႉ။ ၵွပ်ႈပိူဝ်ႈမၼ်းၵေႃႈဢမ်ႇထဵင်ႁေဢိတ်း၊ မၼ်းတေဢဝ်မိူဝ်းလူႇလႆႈပၼ်ၶႃႈတင်း 3 ပျေႉ မၼ်းၵေႃႈဢမ်ႇၼႄဢိတ်းၶႃႈ။ ၼႆၵွပ်ႈပိူဝ်ႈဝႃႈ မၼ်းၸေႇတၼႃႇ မၼ်းမီးႁိုဝ်ဢမ်ႇမီး ၶႃႈတေၶိုၼ်းထၢမ်တူၺ်းမၼ်းၵွၼ်ႇၶႃႈ။ ၶႃႈၸဝ်ႈ ပေႃးၼႆၵွၼ်ႇၶႃႈ။ ၵႂႃႇလႄႈ ၵႂႃႇလႄႈ။ တူဝ်ယၢၼ်တႃႇၵေႃႈ ပိူၼ်ႈၼႆၵေႃႈ မၼ်းဝႃႈၼႆၵႂႃႇ ႁိူၺ်း ၵေႃႉ ၵေႃႉ ဢမ်ႇၸႂ်ႈမႃး ဢၼ်ၵႃႈၶဝ်ႈၵႃႈၽၵ်းၵဝ် မိူဝ်ႈၵႆႈၵဝ်ၶၢႆပၼ်မႂ်း 3 ပျေႉ မႂ်းၵေႃႈဢမ်ႇၼႄဢိတ်း၊ ၵဝ်ၵေႃႈလႆႈၶၢႆပူၼ်ႉၶၢႆပႅၼ်ၵႂႃႇ။ ဢၵျွင်းဝႃႈ မႂ်းဝၢင်းၵႃႈၵႂႃႇ မႂ်းဝၢင်းၽူၵ်းၵႂႃႇ ဢူၺ်းၵေႃႉဢေႈ ႁဵတ်းလႄႈဝႃႈၼၼ်ၼႆႉ။ ဝႃႈၼၼ် ၵူၺ်းၵႃႈ ၵဝ်တေဢဝ်ငိုၼ်းၼၼ်ႉ လူႇၸဝ်ႈရႁၢၼ်းတၢင်ႇ လူႇၸဝ်ႈပိတ်ႉၸေႇၵၢၼ်ႇ ၵူၺ်းၵႃႈ ၸဝ်ႈၵဝ်ႇတေဝႃႈ လၢပ်ႈၵႃႈၵႂႃႇႁႃ ပူၵ်းၵႂႃႇႁႃ ႁေႃႇၶဝ်ႈႁၢင်ႈဢေႈ။ ဢေႃႈ ပေႃးၸဝ်ႈၵဝ်ႇတေဢဝ်လူႇၼႆ ၸိုင်ၸၢင်ႈဝႃႈ ၵႃႈဝႃႈ ပေႃးသင်ဢေႈ မိူၼ်တင်းလႆႈလူႇၸဝ်ႈ ၸဝ်ႈလႆႈလူႇၵေႃႈလီယဝ်ႉ။ ဢလူဝ်း ၶႃႈၸင်ႇယင်းၸူမ်းသင် ၶႃႈမီးၶႃႈပၼ်ၸဝ်ႈ 3 မူးၵွၼ်ႇ။ ၼႆႉၶႃႈမီးၶႃႈၵေႃႈ ၸူး 3 ပျေႉၼၼ်ႉယူႇ ၸႂ်ႈႁိုဝ်။ ပေႃးၼၼ်ၵေႃႈ ၶဝ်ႈဢၼ်ႁႃပၼ်မႃး မိူဝ်ႈၵႆႈၵေႃႈ ႁႃႉဢမ်ႇၶၢႆၼၼ်ႉၼႃႇ ၶႃႈၵူႈသူင်ႇ ဢၼ်ၸဝ်ႈပၼ်ၵႂႃႇငိုၼ်း 3 ပျေႉၼႆႉၵေႃႈ ၶႃႈဢဝ်ၵူႈသူင်ႇ ၶႃႈပၼ်ၸဝ်ႈၼႃႇ။ မိူဝ်ႈၼၼ်ႉ ၶႃႈလႆႈလူႇၶဝ်ႈ ၸဝ်ႈလႆႈလူႇငိုၼ်း ဝႃႈႁိုဝ်လႃႇ ပေႃးၼၼ် တေႃႇၸဝ်ႈလႆႈၽွမ်ႉႁႃႉႁိုဝ်။ ၼၼ်ႉတႄႉၵေႃႈ လူႇငိုၼ်းၵေႃႈ ပဵၼ်ဢၵျူဝ်းငိုၼ်း ၵေႃႈလူႇၶဝ်ႈ ပဵၼ်ဢၵျူဝ်းၶဝ်ႈၼၼ်ႉလႄႈ ၸဝ်ႈၵဝ်ႇဢိူၺ်း ၸဝ်ႈပဵၼ်သင်ႁႃႉ ၵၼ်ၵမ်းၼႆႉ ၼႆႉ ဢဝ်မိူဝ်းယဝ်ႉ ဢိူဝ်ႈ မၼ်းၵေႃႈဢဝ်မႃးယဝ်ႉ ၵမ်းၼႆႉ ပဵၼ်လႆႈလိူၼ်သီႇမႂ်ႇၼႃႇ ဢဝ်မႃးယူႇလူၺ်ႈၵၼ် ၵမ်းၼႆႉ မီးၶူဝ်းႁၢင်ႈပၼ်မႄႈယိင်း တီႈပိူၼ်ႈဢဝ်မႃးယဝ်ႉ။ မႄႈယိင်းၵေႃႈ မႃးယူႇလူၺ်ႈၼႃႈတၢင်း 2 လိူၼ်ၼေႃႈ လိူၼ် 5 ထိုင်မႃးလိူၼ် 6 သၢင်းၸၢတ်ႈသမ်ႉတူၵ်း လိူၼ် 6 မႂ်ႇဝႃႈ ပီၼၼ်ႉ။ ၵမ်းၼႆႉ သၢင်းၸၢတ်ႈတူၵ်းလိူၼ် 6 မႂ်ႇ မႄႈယိင်းၼႆႉ မႃးယူႇလႆႈ 3 လိူၼ်ယဝ်ႉၼေႃႈ။ မႄႈယိင်းလႆႈမႃးဢီႈသင်ၼႆ ၶူဝ်းၸပ်းၼင်မၼ်းမႃးၼၼ်ႉ လႆႈမႃးသိၼ်ၵၼ်ၼိူဝ်ႉသိူဝ်ႈၵႃႈတူဝ်။ မၼ်းဢဝ်ၽူဝ်ၵေႃႈ ပႆႇလႆႈလၢႆႈၶူဝ်းမႂ်ႇၼေႃႈ။ ၸဝ်ႈယႂ်ႇတေလႆႈၽူဝ် တေႁႃပၼ်ဝႃႈၼၼ် ဢမ်ႇၸၢင်ႈဢဝ်သင်ပၼ်လႃးလႃး။ မၼ်းၵေႃႈမႃးဢူႈယူႇဝႃႈ ဢေႃႈ ပီႈသၢင်တေႃႇၼႆႉ မၼ်းပႆႇထိုင်ဢၶၢၼ်းမႃးၼိူဝ်ၼေႃႈ ယူႇလၢႆဝႃႈ ပႆႇလႆႈငိုၼ်းလႆႈၶမ်း ပႆႇလႆႈၶူဝ်းလႆႈလဵင်းသင်ဢေႃႈ ဝႃႈၼႆဢႃႈ။ တႃႇ 3 လိူၼ်ၼႆႉတႄႉ မႄႈယိင်းလႆႈလီတေႃႇၵူၼ်းၸၢႆး ဢမ်ႇၸၢင်ႈဝႃႈယဝ်ႉၼေႃႈ။ ၵူၺ်းၵႃႈ ၵမ်းၼႆႉ ထိုင်မႃးလိူၼ် 5 ၵေႃႈ ပူၼ်ႉမႃးလိူၼ် 6 ၵေႃႈ သၢင်းၵျၢၼ်ႇတူၵ်းမႃးပဵၼ်ပီလူင်လႄႈ ၵမ်းၼႆႉ ပိူၼ်ႈတေၵႂႃႇၵျွင်းဢႃႈ ပိူၼ်ႈတေၶိုၼ်ႈၵျွင်းလွင်းမွၵ်ႇ ပိူၼ်ႈတေၼမ်ႉထွၵ်ႇတူၺ်းယမ်းၵၼ်လႄႈ ၼၢင်းဢေးလႄႈၵႄႈဢွၼ်ႇၼႆႉ သမ်ႉမီးသိၼ်ႈတူင်ႇၶွင်ႇၽိုၼ်ၼိုင်ႈ ၶႂ်ႈယွၵ်းယွၵ်းဝႆႉ သမ်ႉမီးသိၼ်ႈတူင်ႇလၢႆးၶဵဝ်ၵမ်ႇ လၢႆးၶဵဝ်လၢႆးၵမ်ႇလေႃးၵၼ်ၽိုၼ်ၼိုင်ႈ သမ်ႉၶႂ်ႈၵဝ်ၵဝ်ၵမၢင်မၢင်ဝႆႉ။ သိူဝ်ႈမၼ်းၵေႃႈ သမ်ႉမီးသိူဝ်ႈၶွင်ႇၽိုၼ်ၼိုင်ႈ သိူဝ်ႈၵမ်ႇၽိုၼ်ၼိုင်ႈ မီးသိူဝ်ႈသွင်ၽိုၼ် ၶူဝ်းမႂ်ႇဢႃႈ ၵမ်းၼႆႉ သမ်ႉၶႂ်ႈလႆႈၶူဝ်းၶႅင်ႇ တေၵႂႃႇၵျွင်းဢဝ်ၼႃႇ တေၵႂႃႇလွင်းမွၵ်ႇ ပေႃးၼမ်ႉထွၵ်ႇၶႂ်ႈလႆႈယမ်းၽိုၼ်ၼိုင်ႈ လႆႈၸုမ်ႇၼိုင်ႈ တေလႆႈလၢႆႈမၼ်းၼၼ်ႉ ဢမ်ႇၸႂ်ႈႁိုဝ်လူး။ ဢဝ်ၽူဝ်ၼႆႉ ၶူဝ်းၸပ်းတူဝ်ၼႆႉ ပဵၼ်ဢၼ်ၵဝ်ႇၼႆတႄႉ ပဵၼ်ဢၼ်ယၢႆပိူၼ်ႈၼႆ မၼ်းၵေႃႈယွၼ်းၶူဝ်းတီႈၽူဝ်မႃးလႃႈ ၶမ်ၼႆၼေႃႈ။ ၼင်ႈႁိမ်းၽီၽႆးဝႃႈ ပီႈသၢင်တေႃႇ ပီႈသၢင်တေႃႇ ၼႆဝႃႈ သူဢမ်ႇသိုဝ်ႉၶူဝ်းပၼ်ႁဝ်းႁႃႉသူ။ ၸၢင်ႈငိုၼ်းၵၼ်လႃႈ သူၵေႃႈလႆႈဢႃႈ ၸၢင်ႈငိုၼ်းၵၼ်လႃႈ သူဢမ်ႇႁူႉ တၢင်းႁဵတ်းမႃးႁႃလႆႈႁဝ်း သူၵေႃႈႁူႉလူး။ ၸၢင်ႈၵၼ်လႃႈ သူၵေႃႈဝတ်ႉထုဢမ်ႇမီးလူး ၸႂ်ႈႁိုဝ်။ တေဝႃႈၵႂႃႇပူႇၸေႃႇၵႆႈၵျွင်းၵေႃႈ သူသမ်ႉဢမ်ႇပေႃးၶႂ်ႈၼိုင်ႈဝႃႈၼႆလူး။ တၢင်းၼၼ်ႉတႄႉၵေႃႈ မီးတီႈမေႃႁဵတ်းမေႃႁႃၼေႃႈ ပီႈသၢင်တေႃႇ ပီႈသၢင်တေႃႇ။ ၶွင်ၵူၼ်းၸႂ်ၶၢတ်ႇၵေႃႈ ၶွင်ၵူၼ်းၸႂ်ၶၢတ်ႇ ဢဝ်ၵႆႈၵျွင်းမႃးၵေႃႈ ဢဝ်ၽႃႇၵႃႇတီႈမႃးၵေႃႈ ၸၢင်ႈပီႈႁၢင်ႈၵဝ် တၢင်းၼၼ်ႉတႄႉ။ ပေႃးမႃးတၢင်းၵႃႇတႄႉ ၸႂ်လီၼေႃႈ ဝႃႈၼႆ။ ပေႃးမႃးမိူဝ်ႈၵႆႈၵျွင်းမႃးၵေႃႈ မႄႈဝႃႈႁင်းမၼ်း ၸဝ်ႈတႄႉၸဝ်ႈၼႃႇ ၶွင်ၵႆႈၵျွင်း ဝၢင်းတႄႉ ၶွင်ၵႆႈၵျွင်း ဝႃႈလႄႈ သူၵေႃႈ ဢဝ်မႃးတၢင်းၵၢတ်ႇ ဢဝ်မႃးတၢင်းၵၢတ်ႇ ႁဝ်းသမ်ႉမီးမူႇပုၵ်ႉၸွႆႇဢီး သူၶႂ်ႈႁူႉ။ ဢေႃႈ သူမီးၶူဝ်းဢၼ်တေသိုဝ်ႉပၼ်ႁဝ်းၼႆႉၼေႃႈ မီးၼႃႇ။ ႁဝ်းမႃးယူႇလူၺ်ႈသူၼႆႉ သူႁၵ်ႉႁဝ်းႁႃႉ တီႈႁၢင်ႈတေႃႇ ႁၵ်ႉၵေႃႈ တၢၼ်ႇႁၵ်ႉႁဝ်း ဢဝ်သူမႃး။ သူႁၵ်ႉႁဝ်း ႁၢမ်ႈသူဢမ်ႇသိုဝ်ႉပၼ်ႁဝ်းလႃႇ။ ဢမ်ႇမီးငိုၼ်းလူး သူတေႁိုဝ်။ သူတေမီးငိုၼ်းၼႃႇ ပီႈသၢင်တေႃႇၼေႃႈ။ မီး မီး ပေႃးသူမီးၵေႃႈလီဢႃႈ ပီႈသၢင်တေႃႇ။ ၵိၼ်ၵွၼ်ႇၶဝ်ႈတဵမ်ၸဝ်ႉယဝ်ႉ။ ပေႃးၵိၼ်ၶဝ်ႈတဵမ်ၸဝ်ႉ မိူဝ်းၼွၼ်းၸႂ်ႈလႄႈဝႃႈ။ ပေႃးမိူဝ်းၼွၼ်း မိူဝ်ႈၼႆႉတႄႉ ၽႃႈၵွပ်ႇဢၢႆႈသၢင်တေႃႇၵေႃႈ ဢမ်ႇသိုဝ်ႈဝႃႈ။ မိူဝ်းၼွၼ်းတိၵ်းတိၵ်း တႆးလီမီးၼွၼ်းၵူမ်ႈၽႃႈပႅတ်ႈယဝ်ႉ ၵမ်းၼႆႉ။ ၵိၼ်ဝႆႉပိူၼ်ႈၵူၼ်းၸႂ်ၶၢတ်ႇ ၵိၼ်ဝႆႉပိူၼ်ႈသတ်းၵိၼ်ၵူၼ်းတၢႆ ၵမ်းၼႆႉ။ ၵိၼ်ပေႃးၶိင်ႇတီႈၼႆႈယူႇ။ လိုၵ်ႉမႃးယဝ်ႉ ဢၢႆႈသၢင်တေႃႇၵေႃႈ ၶဝ်ႈႁိူၼ်းမိူဝ်းယဝ်ႉ ၵမ်းၼႆႉ။ ၶဝ်ႈႁိူၼ်းမိူဝ်းဢေႃႈ ၶႃႈ ၶႂႃႉ ၶဝ်ႈမိူဝ်း။ ၵမ်းၼႆႉ ဢမ်ႇလႆႈသိုပ်ႇၽႃႈၵႂၢမ်းဝႃႈသူဢေႈ၊ သူဢမ်ႇသိုပ်ႇၽႃႈၵႂၢမ်းဝႃႈ ၵမ်းၼႆႉဢႃႈ။ ၽႂ်တေသိုဝ်ႈပီႈသၢင်တေႃႇ ၽႂ်တေသိုဝ်ႈပီႈသၢင်တေႃႇ သူဢမ်ႇသိုဝ်ႈလူး။ ႁဝ်းလိုမ်းဢဝ်လူး ႁဝ်းလိုမ်းဢဝ်လူး။ ၸၢင်ႈလိုမ်းႁႃႉ ၸၢင်ႈဝႆႉၼႃႈ ၸၢင်ႈလိုမ်းႁႃႉ။ ၸၢင်ႈတၢၼ်ႇလႂ်ၵေႃႈ လိုမ်းၼေႃႈ ပီႈသၢင်တေႃႇ။ တုၵ်ႉၵႃႈသူၼွၼ်းၵွၼ်ႇၶဝ်သေ သေတၢင်ႇၶူဝ်းလၢႆးႁဝ်း သူတေဢမ်ႇမီး သူယင်းလိုမ်းႁဝ်းၼႃႇ။ ၸဵၼ်ႇၸႃႇၸိူဝ်းၸိူင်ႉၼၼ်။ ၸိုဝ်ႈဝႃႈႁဝ်းႁၵ်ႉၵၼ် ၸိုဝ်ႈဝႃႈႁဝ်းႁၵ်ႉၵၼ်။ ႁဝ်းႁၼ်ႁဝ်းႁၵ်ႉသူတႄႉ ႁဝ်းပဵၼ်ၵျေးၸူးသွင်ႇၼိူဝ်သူ။ ၼမ်ႉၵေႃႈႁဝ်းတၵ်း ၽၵ်းၵေႃႈႁဝ်းၵႅင် ၶူဝ်းသူၵေႃႈႁဝ်းလွႆး။ ဢၼ်လႂ်လႄႈ ႁဝ်းဢမ်ႇၸွမ်းၸႂ်သူ ဢမ်ႇမီးၸိူဝ်ႉမဵဝ်း။ ႁဝ်းၶႂ်ႈလႆႈၶူဝ်းဢွၼ်ႇ သိၼ်ႈဢွၼ်ႇ သိူဝ်ႈဢွၼ်ႇ မူၺ်ႉၶဵၼ်းႁူဝ်ဢွၼ်ႇ ၶႅပ်းတီႈၼွၼ်း တႃႇတေၵႂႃႇၵျွင်းၵႂႃႇလွင်းမွၵ်ႇၸွမ်းပိူၼ်ႈၵွႆးၵေႃႈ ႁဝ်းသမ်ႉပေႃးဢမ်ႇလႆႈ။ ႁဝ်းဢမ်ႇသိုပ်ႇပၼ်ၶူဝ်းသူၶမ်ႈၼိုင်ႈၵွႆးၵေႃႈ သူၶႂ်ႈၸလမ်ၵေႃႈ ၸလမ်လႃႈ ပီႈသၢင်တေႃႇ ပီႈသၢင်တေႃႇ။ တူဝ်ၶူဝ်းႁေႃႇၸပ်းတူဝ် မဵဝ်းဢမီႇဢဝ်ၽူဝ်ဝႃႈ သမ်ႉသင်ၶူဝ်းမႃး ၼိုင်ႈၸုမ်ႇၼိုင်ႈၸုမ်ႇ ပိူၼ်ႈပၼ်ၸွမ်းၵႃႈသူၵေႃႈ ၼႆႉယမ်ႉပၼ်ႁဝ်းလူး ယမ်ႉပၼ်ႁဝ်းလူး။ ႁဝ်းတႃႉၶၢမ်ႇ ပႅတ်ႈပၢၼ်သၢဝ်ႁေ မႃးယူႇလူၺ်ႈသူ 3 လိူၼ်ပိင်းပိင်း ႁဝ်းပဵၼ်သၢဝ်ဢွၼ်ႇ ပႅတ်ႈၸႅင်ႈယိင်း သမ်ႉပေႃးဢမ်ႇပၼ်ၽႂ်တီႈၽႂ်တိူဝ်ႉ။ ၼိူဝ်ႉႁဝ်းၼႆႉ ပႅၵ်ႇသေမတ်ႉလႄႈ မိၼ်းသမ်ႉပေႃးဢမ်ႇပၼ်သင်ၶူပ်းယဝ်ႉ။ မိူဝ်ႈလဵဝ်ၼႆႉ မႃးတၢႆတႂ်ႈသူပ်းသူယဝ်ႉ ပီႈသၢင်တေႃႇ သမ်ႉႁႃၶူဝ်းႁေႃႇပၼ်ႁဝ်းၼႆႉတႄႉ။ ႁဝ်းတႄႉ ႁဝ်းဢမ်ႇပျေႃႇလူး၊ သူပျေႃႇၵေႃႈ ႁဝ်းဢမ်ႇပျေႃႇလူး၊ သူသိူဝ်းၵေႃႈ ႁဝ်းဢမ်ႇသိူဝ်း။ မိူဝ်ႈၽုၵ်ႈတႄႉ ႁဝ်းမိူဝ်းယူႇလူၺ်ႈပႃႈလူၺ်ႈလုင်းႁဝ်းၶိုၼ်းၼႃႈ ပီႈသၢင်တေႃႇဢိူၺ်း၊ သူမီးၶူဝ်းၼိုင်ႈႁဝ်းၵေႃႈ ယႃႇႁႂ်ႈဝႃႈၼၼ်လူး၊ ယႃႇႁႂ်ႈဝႃႈၼၼ်လူး။ ပေႃးသူဝႃႈၼၼ်ၼႆ ႁိုဝ်ၸႂ်လႆႈ။ သူဢမ်ႇသိုပ်ႇၽႃႈၵွပ်ႇၶမ်ၼႆႉၵေႃႈ ႁၢမ်ႈၸလမ် ႁၢမ်ႈၸလမ် ဢမ်ႇၸလမ်ႁႅင်း သူၼႆႉႁဝ်း တီႈတႄႉလႃႈ ႁၢမ်ႈၼႄ ႁၢမ်ႈၼႄ။ သူပဵၼ်လႃႈၼႆ သူပဵၼ်ပိၵ်ႉပိင်းတလိင်း ပဵၼ်တၼ်းၼႆလႃႈ။ သူပဵၼ်ၼွၼ်းၵူမ်ႈၽႃႈ တင်းႁူဝ်တင်းတိၼ် ၵႃးပၢႆပၢႆ ပႅတ်ႈတင်းၶၢင်ႈသွင်ၽၢႆႇ ၸမ်လူၺ်ႈ ၸၼ်တူၺ်းၵေႃႈလႆႈ သမ်ႉပေႃးမၼ်ႈတိုင်တိုင် သူၵတ်းႁႃႉ။ ဢမ်ႇၵတ်း ဢမ်ႇၵတ်း ပီႈသၢင်တေႃႇ ဢမ်ႇၵတ်း ဢမ်ႇၵတ်း ယင်းပဵၼ်မျၢတ်ႈၽႃႈၶႅမ်ႉလႃႈ။ မျၢတ်ႈၶႅမ်ႉ မျၢတ်ႈတူမျၢတ်ႈၶိင်း မႄႈယိင်းၼႆႉ ထုၵ်ႇမျၢတ်ႈႁၢင်ႈမျၢတ်ႈၽၢင် ယင်းပီႈသၢင်တေႃႇ။ ၸႂ်ႈ ပေႃးသူမီးၶူဝ်းႁဝ်းၵေႃႈ မိူဝ်ႈၽုၵ်ႈၼႆႉ ႁဝ်းမိူဝ်းၼႃႈ ႁဝ်းမိူဝ်းၼႃႈ။ ႁဝ်းယူႇၵေႃႉတီႈယဝ်ႉ ၼွင်ႉယူႇၵေႃႉတီႈ ပီႈယူႇၵေႃႉတၢင်း ၼၢင်းယူႇၵေႃႉၽၢႆႇယဝ်ႉ။ ၸၢႆးဢိူၺ်း ပဵၼ်ၵူၼ်းဢဝ်ၽူဝ်ၵေႃႈ ယၢမ်းၼၼ်ႉ မၼ်းၸၢႆႇ ၸိုဝ်ႈသူတႄႉဝႃႈ ထၢင်ႇတေႃႇ ထၢင်ႇတေႃႇၼႆ။ ဢၵျွင်းဝႃႈ ဢၵျွင်းဝႃႈ ၸွမ်းၸိုဝ်ႈၸွမ်းသဵင်သူၵူၺ်းလူင်ၼေႃႈ။ ႁဝ်းတႄႉ ႁဝ်းထၢင်ႇသၢင်ႈထၢင်ႇ မၼ်းထၢင်ႇတေႃႇလႄႈ ႁဝ်းတႃႇဢဝ်ၸဝ်ႈၽူဝ် ၽိူဝ်ႇဢဝ်ၸဝ်ႈၽူဝ် ၶိုၼ်းႁူဝ်ၵေႃႈ ပဵၼ်ၶိုၼ်းႁဝ်းလႆႈဢဝ်မႃး ၶိုၼ်းၵေႃႈ ပဵၼ်လႆႈဢဝ်မႃး သိုဝ်ႈၵေႃႈ ပဵၼ်လႆႈဢဝ်မႃး ၵွႆးၵွႆးဝၢႆးမႃး သမ်ႉတေလႆႈၶိုၼ်းမိူဝ်းပဵၼ်လၢႆလၢႆ ႁဝ်းတေဢၢႆပိူၼ်ႈယဝ်ႉ ပီႈထၢင်ႇတေႃႇဢိူၺ်း ၸၢႆးဢိူၺ်း။ မိူဝ်ႈၽုၵ်ႈႁဝ်းမိူဝ်းၼႃႈ ယႃႇပေယိပ်းႁဝ်းလႃႈ ႁဝ်းတေဝႆႉၵတိလီလီ ၶမ်ႈၼႆႉတႄႉ ႁဝ်းဢမ်ႇယိပ်းၵၼ်ၼေႃႈ ပီႈထၢင်ႇတေႃႇဢိူၺ်း။ ႁဵတ်းၼႆလႃႇ ၶမ်ႈၼႆႉ ဢလူဝ်း ႁဝ်းၵတ်းၸႅတ်ႈလူင်ၼႆႉ ႁဝ်းၵတ်းၸႅတ်ႈလူင် ၵတ်းၵေႃႈၼွၼ်းၵွႆးသူလႃႈ။ သူဢမ်ႇဢဵတ်းလူႁဝ်းဢႃႈ၊ ပေႃးသူဢဵတ်းလူႁဝ်းၵေႃႈ ႁဝ်းတေတွပ်ႇတႅၼ်းသူၼႃႈ၊ ပေႃးသူဢမ်ႇဢဵတ်းလူႁဝ်းၵေႃႈ ဢမ်ႇတွပ်ႇတႅၼ်းသူလႆႈ ပီႈထၢင်ႇတေႃႇဢိူၺ်း။ ပေႃးႁဝ်းဢဵတ်းလူသူ ဢမ်ႇတေလႃႇ သိုဝ်ႉၶူဝ်းပၼ်ႁဝ်းလႄႈ၊ ပေႃးသူသိုဝ်ႉၶူဝ်းပၼ်ႁဝ်းလႄႈ တေဢဝ်ၵမ်ႉၸႂ်သူဝႃႈလႃႈ။ ၽႃႈၼႆႉ ဢမ်ႇပိုတ်ႇၵေႃႈ တေယုၵ်ႉမႃးၵွႆး ပေႃးသူသိုဝ်ႉပၼ်ႁဝ်း၊ ပေႃးသူသိုဝ်ႉၶူဝ်းပၼ်ႁဝ်း ၶႂ်ႈလႆႈၸိၼ်းလဝ်းလႄႈ သိုဝ်ႉမွၵ်ႇ ႁေ မၼ်းၵေႃႈ တၢင်းၶဵၼ်းႁူဝ် ဢၼ်ၶႅမ်ႉၶႅမ်ႉၼႆတႄႉ ဢမ်ႇၸၢင်ႈဝႃႈၼႃႈ။ ၽႃႈၼႆႉ တေယုၵ်ႉတၢင်းသူၵႃႈ မိူဝ်ႈလဵဝ်ၼႆႉတႄႉ ပေႃးသူဢမ်ႇသိုဝ်ႉပၼ်ႁဝ်းလႄႈတႄႉ ယႃႇပေၵိုဝ်းလႃႈ။ တေႃႇႁဝ်းမိူဝ်း သူဢမ်ႇလႆႈယိပ်းၼိူဝ်ႉႁဝ်းထႅင်ႈ ဢဝ်ပီႈၸၢင်ႇတေႃႇဢိူၺ်း။ ႁဝ်းဢမ်ႇၸၢင်ႈႁဵတ်းၵၼ်လႆႈလူး။ ၵႃႈၵူႈပိူၼ်ႈဢိူဝ်ႈ ၵႃႈၵူႈၵေႃႈ သမ်ႉၵူႈၼိုင်ႈလူး။ ၵႃႈၸိၵ်းဢဝ်ဢိူဝ်ႈ ၵႃႈၸိၵ်းၵေႃႈ ပဵၼ်ၼိုင်ႈယူႇလူး။ တၢင်းၶၢႆသူဢမ်ႇမေႃႁၢင်ႈဢိတ်းႁႃႉ၊ ဢမ်ႇမေႃႁၢင်ႈလူး တၢင်းၶၢႆၼႆႉ။ တၢင်းၶၢႆၼႆႉ ပဵၼ်မေႃဢိတ်းႁႃႉ၊ မေႃဢိတ်း။ ဢၼ်ထၢင်ႇတေႃႇဝႃႈ ဢီႈသင်ၵေႃႈ ၵွႆးလႃႈ ဢၼ်ထၢင်ႇတေႃႇၼၼ်ႉ ပဵၼ်ဢီႈသင်ဢႃႈ ဢၼ်သူဝႃႈထၢင်ႇတေႃႇၼၼ်ႉ ဢီႈသင်ၵေႃႈ လူင်ထၢင်ႇတေႃႇ။ ဢေႃႈ ပေႃးမီးၸိုဝ်ႈၵေႃႈ လႆႈၵိၼ်ၼေႃႈ မဵဝ်းၼႆႉၼေႃႈ။ ႁဝ်းႁူႉ ပဵၼ်ၸႃႉတႄႉ သူၵေႃႈ ဢၼ်ပိူၼ်ႈဝႃႈ ဢၢႆႈငိုၼ်းဝႃႈ ၵႂႃႇၸၢႆႇဢဝ်တူဝ် ၸၢႆႇတွင်းလႆႈႁိုဝ်။ ဢၼ်ပိူၼ်ႈဝႃႈ ဢၢႆႈၶမ်းဝႃႈ ၸိုဝ်ႈၸိုဝ်ႈၶၢႆ ပိူၼ်ႈၸိုဝ်ႈလူး သူၵေႃႈ ၼႆႉၵေႃႈ သင်ႇတေႃႇၼႆႉ ၶႄႇၸွမ်းၸိုဝ်ႈၸိုဝ်ႈၼၼ်ႉၵေႃႈ ၵေႃႈယူႇ။ ပေႃးဝႃႈၼၼ်ၵေႃႈ လီယဝ်ႉယဝ်ႉ လီယဝ်ႉယဝ်ႉ။ သူတႄႉ သင်ႇတေႃႇမႃး သၢမ်လိူၼ်ယဝ်ႉ ပိင်းပိင်းဢႃႈ ၸၢတ်ႈၶၼၢင်းၼွင်ႉၸႅင် ယိင်းသုၵ်ႉယၢတ်ႇၸၢၼ်သၢဝ်ဢႃႈၼႃႈ။ ၵမ်းၼႆႉတႄႉ ပဵၼ်မႄႈႁၢင်ႉမႂ်ႇယဝ်ႉ။ ယႃႇပေၸႂ်ယႂ်ႇ ႁဝ်းလၢတ်ႈတီႈသင်ႇတေႃႇ သင်ႇတေႃႇပၢႆးသူလႃႈ။ ႁဝ်းၸၢင်ႈၶၢႆသင်တႄႉ သူၶႂ်ႈႁူႉ။ မွင်ႈၵူဝ်ငူဝ်ႈ ဢိူဝ်ႈ ဢီႈသင်၊ မွင်ႈၵၢင်ၼႃႈ ဢိူဝ်ႈ ဢီႈသင်၊ ဢီႈသင်။ ဝႃႈၸၢင်ႈၶၢႆသင် ၸၢင်ႈၶၢႆသင်ၼႆႉ သူပႅတ်ႉသူလႅၼ်ႁဝ်းလူင် ဢီႈသင်ဢႃႈ။ မွင်ႈၵၢင်ၼႃႈ ဢိူဝ်ႈ မွင်ႈၵူဝ်ငူဝ်ႈ ဢိူဝ်ႈ ဢီႈသင် မွင်ႈၵူဝ်ငူဝ်ႈ ၵၢင်ၼႃႈ ဢိူဝ်ႈ ၶၢႆမၢၵ်ႇၵႅင်းၼႆႉႁႃႉ။ မဵဝ်းပေႃးၶၢႆ မဵဝ်းပေႃးၵႃႈၶိင်ႇၵႃႈသိုဝ်ႈ ဢမ်ႇၸႂ်ႈၵူၼ်းငိူဝ်ႈ ၶၢႆမၢၵ်ႇၵႅင်းလႄႈ သိုဝ်ႉၵူၼ်းၼႆႉ။ မႃးၼႃႈ ၶၢႆၼမ်ၼႆႉ ၶၢႆၼမ်ပိူၼ်ႈသိုဝ်ႉၼမ်ၼႆႉ။ ပေႃးၶၢႆမွင်ႈၵၢင်ၼႃႈ ပဵၼ်ပိူၼ်ႈသိုဝ်ႉ ဢိူဝ်ႈ၊ ပေႃးၶၢႆမွင်ႈၵူဝ်ငူဝ်ႈ ပိူၼ်ႈသိုဝ်ႉ ဢိူဝ်ႈ။ ဢၢႆႈမွင်ႈၵူဝ်ငူဝ်ႈ လိူၼ်မူၼ်းႁႃႉ ၸႂ်ႈ၊ လိူၼ်လွင်ႈႁႃႉ ၸႂ်ႈ၊ သဵၼ်ႈတၢင်းပူတ်ႉႁႃႉ ၸႂ်ႈ။ ဢီႈသင်လႃႇ ဢမ်ႇႁူႉလူး ဢမ်ႇႁူႉတႄႉလူး။ ၵူႈတီႈ ဢမ်ႇႁူႉ ၵူႈတီႈ ဢမ်ႇႁူႉ။ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈမွၵ်ႇၼႃႇ ဢမ်ႇၶႂ်ႈမွၵ်ႇၼႃႇ ဢမ်ႇၶႂ်ႈလၢတ်ႈၼႃႇ ဢမ်ႇႁူႉတႄႉ။ ပေႃးႁူႉၶဝ်မွၵ်ႇယဝ်ႉၼေႃႈ။ ဢီႈသင်ဢႃႈ သုမ်ႇတူၼ်ႈမေႃ ယူႇၵျွင်းၼၼ်ႉၼႃႇ ၵႂၢမ်းပႃႇလိသုမ်ႇႁူႉဢေႃႈ။ ဢေႃႈ ၸူဝ်ႈပဵၼ်ႁဝ်းၼႆႉ လီၼေႃႈ တမ်ႇတွၼ်ႈပဵၼ်ၼႆ ပွၵ်ႈလႂ် ပႃႇမီးၵႃႈလႂ် ႁဝ်းၵေႃႈႁူႉ။ ပႃႇလိမီးလႂ်ပုၼ်ႉၼႃႇ ပႃႇလိ ပႃႇလိသုမ်ႇႁူႉဢႃႈ။ ႁူႉ ႁူႉ။ မွင်ႈၵၢင်ၼႃႈၵေႃႈႁူႉဢႃႈ။ ႁူႉ။ မွင်ႈၵၢင်ငူဝ်ႈၵေႃႈႁူႉဢႃႈ။ ႁူႉ။ မွင်ႈၵၢင်ၼႃႈမတ်ႉတလၢင်ႇ မွင်ႈၵၢင်ၼႃႈမတ်ႉတလၢင်ႇ မွင်ႈၵၢင်ငူဝ်ႈဢၼ်ႁႃႈၵူႈဝူင်ႈ ၶၢႆၼၼ်ႉဢိူဝ်ႈ ၶၢႆၼၼ်ႉဢိူဝ်ႈ။ ဢေႃႈ မွင်ႈၵၢင်ငူဝ်ႈဢၼ်ႁႃႈၵူႈဝူင်ႈ မွင်ႈၵၢင်ၼႃႈမတ်ႉတလၢင်ႇ ႁဝ်းၵူႈၶမ်ႈၵူႈဝၼ်းႁႃႉ။ ၼၼ်ႉၼေႃႈသူ ၼႆႁႃႉ။ တႄႉဢိူဝ်ႈ ႁိုဝ် ပေႃးၶၢႆၵႂၢႆးယဝ်ႉ တေဢဝ်သင်ႁဵတ်းၼႃးလႃႇသူ။ ဢဝ်မီးတူဝ်ၶႂ်ႈၶႅင်ၼႃးဝႆႉလူး။ ႁဝ်းၵေႃႈလၢတ်ႈသူၼႃႇ မိူဝ်ႈယၢမ်းၼၼ်ႉ ပေႃးတူၺ်းၼႃႈ ပေႃးတူၺ်းႁဝ်းတႄႉ တၢၼ်ႇလီ လီဢဝ်လုၵ်ႈဢဝ်မေးဝႃႈ။ ပေႃးမႃးတူၺ်းၼႃႈႁိူၼ်းတႃယေးတႄႉ ဢမ်ႇလီဢဝ်မေး၊ ပေႃးမႃးတူၺ်းၼႃႈႁိူၼ်းတႃယေး သမ်ႉလီဢဝ်မေးဝႃႈၼၼ်။ ၵွပ်ႈပိူဝ်ႈႁဝ်းမီးၼႃးမီးၵႂၢႆးၼႆ ႁဝ်းဢမ်ႇလၢတ်ႈသူႁိုဝ်။ ႁေး ၶၢႆတိၵ်းတိၵ်းဢႃႈ။ ပေႃးၶၢႆယဝ်ႉ ၸဝ်ႈလဵဝ်ႁဵတ်းၼႃးလႃႇသူ ၵူဝ်ဢိုပ်းၶဝ်ႈ။ ၵိၼ်ၸၢင်ႈပိူၼ်ႈၼေႃႈ။ ၼႃးပိူၼ်ႈၼမ်ၵႃႈႁိုဝ်မိူင်းၵူၼ်း ၵေႃႉၶၢႆႉၶၢႆႉ ၵူၼ်းၸၢႆးၵေႃႈ 8 ပီ မႄႈယိင်းၵေႃႈ 8 ပီ ႁိုဝ်လႃႇ တွင်းသုမ်းႁိုဝ် သွင်ၵေႃႉဢမ်ႇလႆႈဝၼ်းတၢင်းတၢင်းႁိုဝ် လူဝ်ႇဝႃႈႁႃႉ။ ပေႃးသူဢိုပ်းၶဝ်ႈသမ်ႉလႄႈ ႁဵတ်းမေးသင်ႇတေႃႇဢိုပ်းၶဝ်ႈသမ်ႉလႄႈ ဝၼ်းၼႆႉ ၺႃးသင်ႇတေႃႇဢိုပ်းၶဝ်ႈ ဝၼ်းလဵဝ်ၼႆႉယူႇ။ ပေႃးႁဝ်းတွင်းမႆႈၶဝ်ႈ ၶဝ်ႈၵၢတ်ႇၵၢတ်ႇ တွင်းပိူၼ်ႈႁူႉႁဝ်း ပေႃးၶူးႁဝ်းယွၵ်းႁႂ်ႈၶဝ်ႈၵၢတ်ႇၵၢတ်ႇ ပိူၼ်ႈႁူႉၸၵ်းႁဝ်းၵမ်းလဵဝ်ႁိုဝ်။ ဢီႇၼၼ်ႉဢေႈ ၶူင်းယွၵ်းဢေႈ သိၼ်ပွင်ႇဢေႈ သိုဝ်ႉၶွင်ပေႃးၵဝ်ႇဢႃႈ သိၼ်လၢႆးမႃးႁဝ်းၵေႃႉၼိုင်ႈမႃးတိၵ်းတိၵ်း။ ပဵၼ်မေးၽႂ် မေးဢၢႆႈသၢင်ႇတေႃႇ တေႃႇသူထႅမ်တေမီးသီႇတေႇႁိုဝ်။ ပေႃးလႆႈၼိုင်ႈၶူဝ်းမႂ်ႇ ပေႃးလႆႈတႄႉ လႆႈၵိၼ်ၶဝ်ႈဢိတ်းၵေႃႈ ၶဝ်ႈၵၢတ်ႇၵၢတ်ႇၼႆ ဢိင်တွၼ်ႈမႆႈၶဝ်ႈယင်းမႃး တေႃႇၽႂ်ဝႃႈၵေႃႈ တေႃႇပေႃးၵႅၼ်ႇလိမ်ႇ ၵႅၼ်ႇလိမ်ႇ လႆႈၵိၼ်ဢိတ်းၵေႃႈ တေႃႇပိူၼ်ႈဝႃႈႁဝ်း တွၼ်ႈမႆႈၶဝ်ႈမႃးၵၢတ်ႇ ၽွမ်ႉဝႃႈၵေႃႈ ပေႃးၶူဝ်းယွၵ်ႇၵေႃႈ ၶူဝ်းယွၵ်ႇလႅင်မႃးၵၢတ်ႇၼႆ ယင်းပိူၼ်ႈဝႃႈၼႆ ႁဝ်းသူၶႂ်ႈႁူႉ။ ပေႃးသူဢမ်ႇႁၵ်ႉႁဝ်းၵေႃႈ ပေႃးသူဢမ်ႇဢီးလူၸႂ်ႁဝ်းၵေႃႈ ႁဝ်းမိူဝ်းယဝ်ႉ။ ၵူၼ်းႁဝ်းၼႆႉ ဢဝ်ၸႂ်ဢဝ်ၽူဝ်ဝႃႈ ၼင်ႇႁိုဝ် ၸဝ်ႈပေႃးလႆႈၼိုင်ႈၵိၼ်လီၵိၼ်လီၵေႃႈ ႁိုဝ် ပေႃးဢမ်ႇလႆႈၼိုင်ႈလီၵိၼ်လီၵေႃႈ ႁဝ်းမိူဝ်းယဝ်ႉ။ သူလႆႈၶၢႆၵၢႆးႁိုဝ်။ ပေႃးသူၶၢႆၵၢႆးတႄႉ ၶႂ်ႈယၢႆႉၵေႃႈလႆႈယၢႆႉလႆႈ ၶႂ်ႈၶူပ်းၵေႃႈလႆႈၶူပ်းလႄႈ။ ႁႂ်ႈသူၵ်ႉသူၶမ်ႈဝႃး ယင်းပႆႇႁၢႆလီလူး။ ဢဝ်သူဝႃႈ။ ပေႃးၶၢႆၵၢႆးတႄႉ ယၢႆႉၵေႃႈလႆႈ ၵေႃႈလႆႈတႄႉလႄႈ ၵေႃႈလႆႈၼႆႉ။ ဝႃႈၼၼ်ၼေႃႈ တမ်းၸႂ် တမ်းၸႂ်လႃႈ။ ၵၢင်ၶမ်ႈတေႃႇၵၢင်ၼႂ် ၼွၼ်းၵႂႃႇယဝ်ႉဝႃႈ သူဝႃႈလႃႈ။ ပေႃးသူဢမ်ႇၶၢႆၵၢႆး ၵေႃႈၸၢင်ႈတေလႆႈယၢႆႉ။ ဢဝ်တေၵၢႆႇ ၶၢႆၵၢႆႇယူႇ။ ၵၢႆႇၼႆႉ မၼ်းပဵၼ်မၢၵ်ႇတႃပေႃႈမႄႈႁဝ်း သူၶႂ်ႈႁူႉ။ မၢၵ်ႇတႃပေႃႈမႄႈသူတၢႆ မဝ်ၵႃႈလႂ်။ မၢၵ်ႇတႃပေႃႈမႄႈသူၼႆႉ ၵိုၼ်းၵၢႆႇတူဝ်လဵဝ်ၵူၺ်းလႃႈ။ မၢၵ်ႇတႃသႃသွင်ၵေႃႉ မီးသီႇၶွၼ်ႇ တႄႉမီးသီႇတူဝ်ၼေႃႈ။ မၼ်းပဵၼ်ပုၼ်ႈပေႃႈမႄႈႁဝ်း မၼ်းဢဝ်ၵႂႃႇ မၼ်းပၼ်ႁဝ်း။ ပေႃးပၼ်သူၵေႃႈ ၶၢႆလဵင်ႉႁဝ်းလႄႈ။ ပေႃးသူၶၢႆလဵင်ႉႁဝ်းၵေႃႈ ႁဝ်းမိူဝ်းဢိတ်းၵူၺ်း။ မၼ်းႁႅင်းတူဝ်ယႂ်ႇၼႃႇၼႆႉ။ ပေႃးတူဝ်ယႂ်ႇၵေႃႈ ၶၢႆတူဝ်ယွႆႈ။ ၶၢႆတူဝ်ၸွႆႈတူဝ်ၵူမ်းမၼ်းၼၼ်ႉ။ ယႃႉၶၢႆၼႂ်းၵၢတ်ႇ တေၶၢတ်ႇလီမႃးၵႃႈႁိုဝ်။ ၼၼ်ႉၼႃႇ ယၢပ်ႇတႄႉ။ ပေႃးဢမ်ႇၶၢႆၵၢႆးႁဝ်းၼႆႉ ဢမ်ႇပၼ်ႁဝ်းယၢႆးၼႆႉ။ ယၢပ်ႇ။ ပေႃးဢမ်ႇၶၢႆၵၢႆးၼႆႉ ဢမ်ႇပၼ်ႁဝ်းတိူဝ်ႉၼိူဝ်ႉသူ ဢမ်ႇပၼ်ႁဝ်းယိပ်းၼႆႉ။ ယိပ်း။ ပေႃးဢမ်ႇၶၢႆဢုၵ်ႉၸႃႇၼႆႉ တေဢမ်ႇပၼ်ႁဝ်းၼွၼ်းလူၺ်ႈသူဝႃႈၼႆ။ ဝႃႈၼၼ်ၵမ်းလဵဝ်။ သူဢမ်ႇႁၵ်ႉဝႃႈ ပေႃးတၼ်းႁၵ်ႉလႄႈ တေၶၢႆၵၢႆး။ ၸႂ်ႈၸိုင် ႁၵ်ႉၵူၼ်းၸၢႆး ၸင်ႇဝႃႈ တေၶၢႆတီႈလႂ်ယိုင်။ ၶၢႆၵေႃႈၶၢႆလႄႈ မၢၵ်ႇတႃမႄႈႁဝ်း တေႃႇမႄႈႁဝ်း တေမႃးထၢမ်ၸႂ် မၢၵ်ႇတႃဢူဝ်း တေႃႇဢူဝ်း တေမႃးႁၼ်ၸႂ် တိုၼ်းၶၢႆ ပေႃးၼၼ်ၵေႃႈ ဢၼ်ၼႆႉၶၢႆတႄႉ။ ၶၢႆဢႃႈ။ ၶၢႆတႄႉတႄႉ။ ၶၢႆဢႃႈ။ ပေႃးသူၶၢႆၼႆ သူတေသိုဝ်ႉသင်ပၼ်ႁဝ်းဝႆႉၵူၺ်းလႃႈ။ သိၼ်ႈတူင်ႇ သိူဝ်ႈ ၶဵၼ်းႁူဝ် ၶႅပ်းတိၼ် လဵဝ်ၼၼ်ႉ သူဢမ်ႇလူဝ်ႇသင်လႃႇ။ သိၼ်ႈသွင်ၽိုၼ် သိူဝ်ႈသၢမ်ၽိုၼ် ၶဵၼ်းႁူဝ်သွင်သဵၼ်ႈ ၶႅပ်းတိၼ်ၵူႈ လိူဝ်ၼၼ်ႉ ပွင်ႇလိူဝ်ၼႆႉၵေႃႈ သိုဝ်ႉမွၵ်ႇ သိုဝ်ႉဝႅၼ် ၼမ်ႉပႃးႁေ ၵၢင်ႉသႅင်ႁေ သလႃႇသႂ်ႇၵုင်းတႄႉ ပေႃးပေႉၵေႃႈဢဝ် ပေႃးဢမ်ႇပေႉၵေႃႈဢမ်ႇဢဝ်။ ပုၼ်ႈႁဝ်းလူမ်ႉသဵင်ႈႁႃႉ။ သူတေၵွၼ်းၸၢႆးၼႃႇ ၸိမ်ႉသိုဝ်ႉသူတေမိူဝ်းသိုဝ်ႉ ႁၢင်ႈၶိူင်ႈတႃႇလႂ် သူပေႃးမီးမေးလူး သူတေႁဝ်းပဵၼ်မေးသူဝႃႈၼႃႇ။ သူၵေႃႈမီးၽူဝ်ယူႇ ႁၢင်ႈၶိူင်ႈတေႃႇၶႃႈလႃႈ။ ႁၢင်ႈၶိူင်ႈတေႃႇသူၼေႃႈ။ ပေႃးလႆႈၼိုင်ႈၶူမ်းႁၢင်ႈလဝ်ႈဢေႃႈၼႆၼႆႉႁႃႉ။ ပေႃးၶဝ်ႈၵၢတ်ႇၵႂႃႇ မီးၽႂ်ဢေႃႈၼႆ မီးဢၢႆႈသၢင်ႇတေႃႇဢေႃႈၼႆၶွင် ပိူၼ်ႈဢလူဝ်းၼေႃႈၼႆ။ ပေႃးမီးယိင်းႁၢင်ႈလီ ပေႃးမီးယိင်းလႆႈၶူဝ်းၼိုင်ႈၶူဝ်းၶႅမ်ႉၼႆ ပဵၼ်သီႇရိၽူႈသူႁိုဝ် ပဵၼ်သီႇရိၽႃ ပဵၼ်သီႇရိသူၵေႃႉလဵဝ်ၵူၺ်း ဢမ်ႇၸႂ်ႈႁႃႉ။ မိူဝ်းၼႃႈထႃႈပၢႆ ပေႃးတၢႆပႅတ်ႈသူၼႆ ဢူဝ်ႈ မိူဝ်ႈမႄႈၵေႃႉၼၼ်ႉၵေႃႉၼႆႉ မၼ်းႁၵ်ႉၵျႃႉလွင်ႈ ဢဝ်လႆႈဢိတ်းၶဝ် ပေႃးဢဝ်ၼႆ ငၢႆႈငၢႆႈ လႆႈပျေႃႇ လႆႈၼိုင်ႈလီၼႆ မႄႈၵေႃႉၼၼ်ႉၵေႃႉၼႆႉ ႁၵ်ႉမႃးလူင်ၼႆ ႁဝ်းပဵၼ်သီႇရိသူဝႆႉဢွၼ်တၢင်း ၸႂ်ႈႁိုဝ်။ ၼၼ်ႉလႄႈ ၼၼ်ႉလႄႈ ပုၼ်ႈႁဝ်းတႅမ်ႈၼိုင်ႈ ဝႃႈၼၼ်ၼေႃႈ။ ၼိုင်ႈ ၵူၼ်းတႆးၼႆႉ ထၢမ်ၼိုင်ႈ သူၶႂ်ႈႁူႉ။ ပေႃးၼၼ်ၵေႃႈဝႃႈ သူလႆႈၶၢႆႁူဝ်ၵႂၢႆးသူမႃးၽုၵ်ႈၵႂႃႇ။ ပေႃးသူၵႂၢႆး ပေႃးသူၶၢႆၵႂၢႆး ၶၢႆယၢႆးၵႃႈလႂ် ယၢႆးၶႂ်ႈၶူပ်းၵႃႈလႂ်ၶူပ်း တႃႇသူၵ်ႉတႃႇၵၢင်သူသဵင်ႈသဵင်ႈဢႃႈၼေႃႈ။ ၵမ်းၼႆႉတႄႉ ယိုၼ်ႈၼင်ႇမၼ်းပၼ်ၼင်ႇပၵ်း ဢဝ်ၵၢင်ဢလၢင်းၵပီႇသၢင်ႇတေႃႇၶဝ်ႁၵ်ႉဝႃႈလႃႈ ဢမ်ႇပဵၼ်သင်ဢႃႈ ၵမ်းၼႆႉ။ ႁႄႈလူဝ်း မႆႈဝႃႈမႆႈ တဵမ်ၵႆႉမႃးၼႆလူးမေႃႈ။ ႁႃႉ မႆႈတေႁဵတ်းၼေႃႈဢေႈ မႆႈတေႁဵတ်းၼေႃႈဢေႈ ဝႃႈၼႆၵမ်းၼႆႉ။ ဢဝ်ဝႃႈ ၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးႁဝ်းၼႆႉ ပေႃးမေႃသတိၸဵၼ်ၸႃး ပေႃးမီးယိင်းၶူဝ်းယွၼ်းၶူဝ်းမႃး ပေႃးယွၼ်းၼႂ်းတီႈၼွၼ်းတႄႉ တေၵႃႈလႆႈဢႃႈ တေၵႃႈတေလႆႈဢႃႈ။ ပေႃးယွၼ်းၽီၽႆးတႄႉ တေၽိတ်းၵၼ်ၵူၺ်းဢႃႈ။ ယွၼ်းတၢင်းႁိုဝ်ၵေႃႈ တေဢမ်ႇပၼ်ဢႃႈ။ ပေႃးမႃးယွၼ်းၼႂ်းတီႈၼွၼ်းႁဵတ်းၼၼ် တေႁၢင်ႈတေဢွင်ႇယူႇၼႆ ၼၢင်းဢႄႇလႄႇၵႄႇၼႆႉ မၼ်းမေႃဝူၼ်ႉလူး။ မၼ်းမေႃဝူၼ်ႉဢႃႈ။ လႆႈတႄႉၵေႃႈ မႆႈတူဝ်တႃႇတေၶၢႆၵႂၢႆးလႄႈ မိူဝ်ႈလႅင်းမႃးယဝ်ႉ ဢၢႆႈသၢင်ႇတေႃႇၸဵၼ်ၸႃး ၵွပ်ႈၵၢႆႇငၢၼ်းမႃးႁိင် တေၶၢႆၵေႃႈ သမ်ႉသေလၢႆတႄႉ ၼင်ႇဝႃႈ ၵူႈၶမ်ႈမႃးယူႇဝၢင်းႁိူၼ်း ဢိင်သဵင်ထၢၼ်ႇပေႃးပၢၼ် တေဢမ်ႇၶၢႆၵေႃႈ ၶမ်ႈဝႃး မႄႈယိင်းလၢတ်ႈယဝ်ႉသေ ၸဝ်ႈဢမ်ႇပွမ် မႄႈယိင်းၼႆႉ ပေႃးဢမ်ႇႁဵတ်းၼင်ႇၸွင်ႇၵၢင်ၸႂ်ၼႃႇ ၶွမ်ႈႁဵတ်းၸွမ်းၵေႃႈ ပိူၼ်ႈတေပႅတ်ႈမၼ်း။ မိူဝ်ႈလႅင်းမႃးလၢႆဢႃႈ မၼ်းပႆႇလုၵ်ႉ မၼ်းၸဵၼ်ၸႃး တေၶၢႆႁိုဝ်ၼေႃႈ ဢမ်ႇၶၢႆႁိုဝ်ၼေႃႈ။ ပေႃးၵဝ်ၶၢႆၵၢႆး ၵဝ်သမ်ႉတေလႆႈမီးၵူၺ်း၊ ပေႃးၵဝ်ဢမ်ႇၶၢႆၵၢႆး ၵဝ်သမ်ႉတေမီး တေဢမ်ႇလႆႈ သမ်ႉတေလႆႈၵၢႆးၵူၺ်း။ ၸိူင်ႉႁိုဝ် မႄႈမႃး ၽိူဝ်ႇၼွၼ်းၵွမ်ႇၵၢႆး တႃႇၼွၼ်းၵွမ်ႇမီးႁိုဝ်ၼေႃႈ ၼေႃႈ။ ၼွၼ်းၵွမ်ႇသတ်းၼႆႉ မၼ်းၸႂ်လၢႆး၊ ၼွၼ်းၵွမ်ႇၵႂၢႆးၼႆႉ ထုၵ်ႇၸၢမ်ႇပိူၼ်ႈၸႂ်ႈ။ ပေႃးၼွၼ်းၵွမ်ႇမီး ၵဝ်ႁဵတ်းၵေႃႈ ပိူၼ်ႈၸႃႉႁူမ်ႈၵၼ်လီ ၶီႈႁူမ်ႈၵၼ်ၸၢမ်ႇၵႂႃႇ ၶၢႆၵေႃႈၶၢႆၵႃႈၼႆ ၽိုၼ်ႉၵႂႃႇၽိုၼ်ႉၶိုၼ်းၼေႃႈ။ မႄႈတိုၵ်ႉၶဝ်တိုၵ်ႉဝႃႈယဝ်ႉ လုၵ်ႉလႄႈ လုၵ်ႉလႄႈ ၸဝ်ႈမႄႈသႅင် မႄႈဢၼ်မိူင်းၶုၼ်ဢိူၺ်း။ ၶမ်းဝႃးဝႃႈ တေၵႂႃႇတဵမ်ၸဝ်ႉဢႃႈ၊ မိူဝ်ႈၼႆႉ မိုဝ်းပေႃးလႅင်းယဝ်ႉ ၸင်ႇၵႂႃႇၶၢႆ၊ ပေႃးဢမ်ႇၸႂ်ႈၵူၼ်းတၢႆၵေႃႈ လုၵ်ႉလႄႈၸဝ်ႈ လုၵ်ႉလႄႈၸဝ်ႈ။ လႃႈ ၵႂႃႇယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၸၼ်ဢဝ်ၵႆႇဢွၼ်ႇဝၢင်း ၸၼ်ဢဝ်ၵႆႇဢွၼ်ႇ ဢွၵ်ႇဝၢင်းႁိူၼ်း ဢိင်လင်လူင်ယဝ်ႉ။ တေၶၢႆၵႆႇ မၼ်းၵေႃႈ ၸဵၼ်းၸႃးၸွမ်းတၢင်းၵႅၼ်ႇၼႃႇ ပေႃးၵူင်သူႇသူႇ ၸဵၼ်းၸႃး ၸမ်ပေႃးႁူတီႈပွင်ႇ တီႈလႅင်းသဵင်ႈယဝ်ႉ။ ထူၺ်ႈၸႂ် ပေႃးႁူလူႇႁၢင်ႈလၢင်ႈဢဝ်ဝႆႉဢေႃႈ။ ၵမ်းယၵ်ႉတူၺ်းပၢႆးလူင်မၼ်း ယွင်ႈမူင်ႈၵူင်ႈလူင်ပဵၼ်ၶဝ် မွင်ႈၵၢင်ႈငႃႈႁူင်းပဵၼ်ၶဝ်ယဝ်ႉ။ ဢေႃႈ ပႃႇလိမႄႈယိင်းၼႆႉ ပေႃးၶဝ်ဝႃႈၵႂၢႆးၼႆႉ ၸွမ်းဝႃႈ မွင်ႈၵူင်ႈၵူင်ႈ မွင်ႈၵၢင်ႈငႃႈ ဝႃႈၼႆႁွႆး၊ ၶဝ်ႁွင်ႉၸွမ်းၶဝ် ဝႃႈၼႆႁွႆး။ ပေႃးၵႂႃႇၶၢႆ ပေႃးမိူဝ်ႈၼၼ်ႉ မီးငိုၼ်းတေထႃႈၶၢႆဢႃႈ၊ ၵဝ်တေၵႂႃႇႁႃငိုၼ်းထၢမ်မီးၵွၼ်ႇမႃး၊ ၵဝ်တေၵႂႃႇႁႃငိုၼ်းထၢမ် ႁႃငိုၼ်းထၢမ်မီးၵွၼ်ႇ။ ငိုၼ်းထၢမ်မီး ပေႃးၵႂႃႇလႆႈငိုၼ်းထၢမ်မီး ၵႂႃႇၶၢႆ ၵႂႃႇထၢမ်ၶၢႆၼႂ်းၵၢတ်ႇဝဵင်းၵေႃႈမႆႈ ၶႂ်ႈလႆႈၵႂၢႆးၶႃႈ၊ ၵႂႃႇ ၵႂႃႇ။ ဢေႃႈ ၵႂႃႇၵေႃႈဝႃႈ ၶႂ်ႈလႆႈငိုၼ်းထၢမ်မီးၶႃႈ၊ ဢၼ်ငိုၼ်းထၢမ်မီး ဢမ်ႇႁူႉၸၵ်း ၵေႃႈမၼ်းမႆႈ။ ၽႂ်ၵေႃႈဢမ်ႇၸၢင်ႈသိုဝ်ႉ ၵႂႃႇထၢမ် ၽႂ်ဢမ်ႇၸၢင်ႈသိုဝ်ႉ ၵႂႃႇထၢမ်တီႈသထေးလူင်ဝႆႉ၊ ၶႂ်ႈလႆႈၶႃႈ ၶႂ်ႈလႆႈၵႂၢႆးၶႃႈ၊ ၶႂ်ႈၵႂၢႆးဢမ်ႇဢဝ်ၶႃႈ၊ ၶႂ်ႈၵႂၢႆးၶႃႈ။ ဢေႃႈ ၵႂၢႆးငၢၼ်းလူင်ၶႃႈ။ ၵႂၢႆးႁိုဝ်ၼၼ်ႉ။ ဢေႃႈ ၵႂၢႆးႁိုဝ်ၵေႃႈဝႃႈၶႃႈ ၶႂ်ႈလႆႈငိုၼ်းထၢမ်မီးၶႃႈ။ ငိုၼ်းထၢမ်မီးၼႆႉ ၸိူင်ႉႁိုဝ်။ ဢေႃႈ ၸိူင်ႉႁိုဝ်ၵေႃႈဝႃႈ ပေႃးပဵၼ်သႃမီးၶႃႈယဝ်ႉ။ ဢေႃႈ ႁဝ်းဢမ်ႇၸၢင်ႈသိုဝ်ႉ။ သင်ဝႃႈ တူင်ႇပဵတ်ႈတူင်ႇၶၢႆ ၵႂႃႇၵႂၢႆးသူ တီႈႁဝ်းတေပေႇလႆႈဢူၺ်း။ သင်ဝႃႈ ငိုၼ်းသႃမီးၼႆႉ ဢမ်ႇႁူႉၸၵ်းဢေႃႈ။ ဢဝ်ယဝ်ႉ ၵႂႃႇယဝ်ႉ ဢမ်ႇလႆႈယဝ်ႉ ၵမ်းၼႆႉ ဢမ်ႇၶၢႆလႆႈယဝ်ႉ ပတ်ႉမိူဝ်းၽႅဝ်ၵူႈၼေႃႈ ၶမ်းၵမ်းၼႆႉ ၼေႃႈ ၶႃႈၸဝ်ႈၶဝ် မႃးၶၢႆၵႂၢႆးၶႃႈၼေႃႈ။ ၵႃႈႁိုဝ် ဢေႃႈ ၶႂ်ႈလႆႈငိုၼ်းသႃမီးၶႃႈ ၶႂ်ႈလႆႈငိုၼ်းသႃမီးၶႃႈ။ ပေႃးပဵၼ်ငိုၼ်းသႃမီး ပေႃးၼႆၸိုင် ၵွႆးၵႃႈ ၵႃႈတေမႃး ၵွႆးမႃးဢဝ်ၼႃႇၼေႃႈ။ ဢေႃႈ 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 ဝႆႉၼႆ ဝႆႉၼႆ။ ယဝ်ႉ ၵမ်းၼႆႉ ဝႃႈၼင်ႇမိူဝ်းႁိုဝ်ၼေႃႈ မီးထၢင်ႇ တီႈလႃႇသူ ၶူဝ်းသူ ငိုၼ်းသူ ၶမ်းသူ ၵႂၢႆးသူ ဢမ်ႇႁၼ်ဢွၵ်ႇမႃး။ ၵႃႈတေမႃး ၸွင်ႇၵေႃႈလႆႈဝႃႈသူ ငိုၼ်းသႃမီး တေလႆႈငိုၼ်းသႃမီးယဝ်ႉ။ ဢေႃႈ လႆႈၼမ်မႃးလႆႈၵီႈ ၼမ်ၵီႈ ပႆႇဝႃႈ ပႆႇမႃးၼႄသူလူး ငိုၼ်းသႃမီး မီးဝႃႈ ၵေႃႈဝႃႈ တုင်းၵၢတ်ႇမႃး ၶုၼ်ႁေႃၶမ်း ၵႂႃႇဢဝ်တွၵ်ႇမၼ်း တႃႇၵမ်ၼၼ်ႉ ဢၼ်ပဵၼ်မတ်ႉၼၼ်ႉ ၵမ်းၼႆႉ မႃးသၢၼ်ႁဵတ်းတႅပ်း ၵမ်းၼႆႉ ဢဝ်လူင်းဢွၵ်ႇၶၢႆၼႂ်းၵၢတ်ႇၼေႃႈ။ မိူဝ်ႈလႅင်းမႃး ၼိုင်ႈၶူဝ်းယွၼ်ႉ ၶၢႆၼႂ်းၵၢတ်ႇ ၵမ်းၼႆႉ ၽႂ်ၵေႃႈဢမ်ႇထၢမ်သိုဝ်ႉလႃႈ ၵၢတ်ႇမႃး ပိူၼ်ႈမႃးပၼ်သၢမ်ပေႉဝႃႈ ၵမ်းၼႆႉ ပိူၼ်ႈမႃးပၼ်သၢမ်ပေႉၼႃႇ လႆႈသၢမ်ပေႉ ပွၵ်ႈၶိုၼ်းမႃး ၵမ်းၼႆႉ မႃးယူႇႁိူၼ်း ၵေႃႈမႃးယူႇၵႃႈႁေႃယဝ်ႉ လႃႈၵၢတ်ႇမႃးယဝ်ႉ ဢၢႆႈၶၢႆၵၢႆးၵေႃႈ မႃးယွၼ်းငိုၼ်းၼႃႇမႆႈ ဢေႃႈ ၶႃႈမႃးဢဝ်ၵႃႈၵၢႆးၶႃႈဢေႃႈ သၢမ်ပေႉ ထိမ်ႇမႃးၼႆႉ ႁိူဝ်ႉ ငိုၼ်းသႃမီးယူႇၼႆႉ မိူဝ်ႈမႆႈၼႃႇ ၸၢတ်ႈၵွၼ်ႇမၼ်းလႆႈၵႂႃႇသိုဝ်ႉၶဝ်ႈႁႂ်ႈလူႇၼႃႇ ငိုၼ်းသၢမ်ပေႉၼႆႉၼႃႇ ငိုၼ်းသၢမ်ပေႉၼႆႉ မၼ်းသိုဝ်ႉၶဝ်ႈလူႇၼႃႇ ၸၢတ်ႈၵွၼ်ႇမၼ်းၼႃႇ ယဝ်ႉ ၵမ်းၼႆႉ သႂ်ႇထွင်းႁႂ်ႈၶိုၼ်ႈႁိူၼ်းမႃး ၵေႃႈမႃးၽႅဝ်ႁိူၼ်းၽႅဝ်ယေး ငိုၼ်းသၢမ်ပေႉ ၶိုၼ်ႈႁိူၼ်းမႃး မူၼ်ႉၶွႆႈၸွႆႈၶႃႈမႃး မေးမၼ်းၵေႃႈ ပေႃးတူၺ်း မိုဝ်းမၼ်းလူင်းမႃး ၸွမ်းၵိဝ်ႇဝုၼ်ႉၼၼ်ႉလႄႈ ၽူဝ်မႃးၸွမ်းၵိဝ်ႇဝုၼ်ႉ မုင်ႈတူၺ်းၼႆ တေယိပ်းဢႅဝ်မႃး တေယိပ်းသိၼ်ႈမႃး တေယိပ်းသိူဝ်ႈမႃး ပေႃးတူၺ်းယဝ်ႉၼႃႇ ဢမ်ႇႁၼ်ယိပ်းၶိုၼ်ႈမႃးလူး။ ပေႃးမူၼ်ႉၶွႆႈၸွႆႈၶႃႈ မေးၵေႃႈ လင်ဢွၵ်ႇၵႂႃႇတႄႉ ၵမ်းၼႆႉၼႃႇ ၵႂႃႇပဵၼ်ၸူၵ်းထွင်းမၼ်းတႄႉ ၵမ်းၼႆႉ ၼႃႈၽၢၵ်ႇၶႃႈ ၶႂ်ႈလွၵ်ႇၵၼ် ၶွႆႈၸွႆႈၶႃႈယဝ်ႉၼႃႇ ၸူၵ်းဢွၵ်ႇမႃး မီးသၢမ်ပေႉၵူၺ်း လႆႈၼႆၵူၺ်းႁႃႉ လႆႈၼၼ်ႉၵူၺ်းဢေႃႈသူ လႃႈ ၶွင်ယိင်းငိုၼ်းသၢမ်ပေႉၼႆႉ ယဝ်ႉၵေႃႈ ဢမ်ႇလူမ်ၵမ်ၽၼ်း လဵဝ်လဵဝ်ဢေႈ မၼ်းၵေႃႈလႃႇႁၢႆႉၼၢင်းၵဝ်ႁေ တႃႇပေႉၼိုင်ႈၼႆႉ ဝႅၼ်ၸၢတ်ႈဢွၵ်ႇပၢႆၸၢၼ်းၼႆႉ တူၵ်းၵွၵ်းပႆၼေႃႈ။ တႃႇပေႉဝႅၼ်ၶိုၼ်ႈၸွၵ်းတၢင်းၼိူဝ် ယႃႇတူၵ်းၵၢင်ၸၢၼ်းပႆၼေႃႈ။ တႃႇပေႉၸၢတ်ႈတူၵ်းၵၢင်ၶိင်ႇၼမ်ႉသဝ်း ယႃႇတူၵ်းႁၢႆဢူင်ႈသိုဝ်ႇမႃးပႆၼေႃႈ။ ဢၢႆႈၵေႃႈၸွမ်းၶႆႈၵေႃႈၼႆႉ ဢၢႆႈသၢင်ႇသူၼႃႇ ၵႃႈၶႆႈပေႉၵေႃႈ ဢမ်ႇလႆႈဢဝ်ႁၢႆမူတ်းဢႃႈ။ လုၵ်ႈၵႃႈမၼ်းၵေႃႈ ၶႆႈၶမ်ယဝ်ႉသႃႇ မၼ်းပၼ်ႇၶဝ်လုၵ်ႉမိူဝ်း ဢဝ်မိူဝ်းၼွၼ်းယဝ်ႉၵေႃႈ မိူဝ်ႈၼၼ်ႉ လုၵ်ႉၼၼ်ႉၶႃႈၼွၼ်းဢေႃႈ။ လူဝ်ႇမီးယိင်းပွင်ႇပေႇၸႂ်ၼႃႇ ၵေႃႈမႆႈၼႃႇၼေႃႈ။ လူဝ်ႇ ဝႃႈယႃႇတေဝႃႈ ဢဝ်ၽူဝ်သၢင်ႇတေႃႇဝႃႈ ဢဝ်ၽူဝ်ယွၵ်း ဢဝ်ၽူဝ်ၵႅၵ်ႉ ဢဝ်ၽူဝ်ပႅတ်ႈလၢႆလူင်ယိူင်ႈၼႆဢႃႈ။ ၵူၼ်းၸၢႆးယွၵ်း ၵူၼ်းၸၢႆးၵႅၵ်ႉ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးသမ်ႉပေႃးဢမ်ႇထွမ်ႇၶၢႆ သမ်ႉၵူၼ်းၸၢႆးသမ်ႉပေႃးဢမ်ႇထွမ်ႇၵႃႉ ၵူၼ်းၸၢႆးဢၢင်ႈသမ်ႉပေႃးပၵ်းၸႃႉၸိင်ၸၢင် ၵူၼ်းၸၢႆးမေႃၶိုင်မေႃသၢင်ႈ ဢမ်ႇမေႃႁဵတ်းမေႃပွင် ဢမ်ႇမေႃၵႃႉမေႃၶၢႆ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးဢမ်ႇလႆႈၶွၵ်ႇ ၵူၼ်းၸၢႆးဢမ်ႇလႆႈငႅၼ်ႇ ၵူၼ်းၸၢႆးၵႂႃႇၶၢႆၵႂၢႆး ဢမ်ႇလႆႈပႅၵ်ႉသၼ်ႇ ၵူၼ်းၸၢႆးလီဝႃႈ ၵူၼ်းၸၢႆးလီၼႄး ၵူၼ်းၸၢႆးၵႂႃႇၶၢႆၵႂၢႆး တူဝ်လႆႈသၢမ်ပေႉ ၵူၼ်းၸၢႆးၵႅၵ်ႉ ၽူႈဝဵၼ်းလႆႈဢဝ် ၵူၼ်းၸၢႆးငိူဝ်ႈ ၵူၼ်းၸၢႆးငဝ် သင်ၸိူဝ်ႉပဵၼ်ၼႆ ၵမ်ႈဢဝ် ဢမ်ႇၵမ်ႈဢဝ် ငိူဝ်ႈဝႃႈငိူဝ်ႈ တႃႇပၼ်ၵိၼ်ၼမ်ႉသိူဝ်ႈ တႃႇပဵၼ်ၵိၼ်ၼမ်ႉသိၼ်ၼႃႇ တႃႇပိၼ်ႈဝၢၼ်ႇၶဝ်ႈ တႃႇပိၼ်ႈဝၢၼ်ႇၽၵ်း ဢၵျွင်းလႃႈၵေႃႈ မႄႈၶဝ်ဢၢပ်ႇလိူၼ်ပၼ်ၵႃႈ မီးႁူသမ်ႉပေႃးဢမ်ႇထွမ်ႇတၢင်းၵႃႉ မီးတႃသမ်ႉပေႃးဢမ်ႇတူၺ်းတၢင်းၶၢႆ မီးသူပ်းသမ်ႉပေႃးဢမ်ႇမေႃလၢတ်ႈလၢႆလၢႆ ႁိုဝ်သမ်ႉပေႃးလႆႈငိုၼ်းလႆႈၶမ်းပိူၼ်ႈၼမ်ၼမ်ၼႆ ၵဝ်ၵၼ်မႃးယူႇပျေႃႇၵိၼ်ဢႃႈ ၵဝ်ၵၼ်မႃးယူႇလူၺ်ႈမၼ်း ၵေႃႈတၢင်ႇၵျေႃႇယူႇပျေႃႇၵိၼ်ပျေႃႇၼႆ ဢဝ်ၽူဝ်ၵိုတ်းထၢင်ႇတေဝႃႈ ၺႃးသၢင်ႇတေႃႇလႆႈ သၢင်ႇတေႃႇ ၵႅၵ်ႉဝႃႈၵႅၵ်ႉ ၵႅၵ်ႉမႃးသၢင်ႇတေႃႇၵေႃႈလႆႈ ၽၢၼ်မႃးသၢင်ႇတေႃႇၵေႃႈလႆႈ ႁဵတ်းမႃးသၢင်ႇတေႃႇၵေႃႈလႆႈ သိုဝ်ႈသိုဝ်ႈ ၵႅၵ်ႉဝႃႈၵႅၵ်ႉ ပႅတ်ႈလၢႆဝႃႈပႅတ်ႈလၢႆဢႃႈ ၵႅၵ်ႉဝႃႈၵႅၵ်ႉ ယွၵ်းဝႃႈယွၵ်း မီးၵေႃႉႁူဝ်ပေႃးမီးဢွၵ်းဢေႃ ၸိူင်ႉပိူၼ်ႈၼႆႉ မီးမၢၵ်ႇတႃသမ်ႉပေႃးမီးမွၼ်းတူၺ်းပိူၼ်ႈ မီးသူပ်းသမ်ႉပေႃးမီးလိၼ်လၢတ်ႈ ၶိူဝ်းၵႃႉၶိူဝ်းၶၢႆ မီးႁူသမ်ႉပေႃးမီးလီ ႁဵတ်းလႆႈ ထွမ်ႇမိူဝ်းၼွင်ႉၵႃႉလွင်ႈၶၢႆ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ ဢၢႆႈယွၵ်း ဢၢႆႈမေႃၵႃႉ ဢၢႆႈမေႃၶၢႆ ဢၢႆႈပႅတ်ႈလၢႆ ဢၢႆႈသၢင်ႇတေႃႇ ဢၢႆႈမေႃႁေႃႇ ဢၢႆႈမေႃႁေႃႇ ဢၢႆႈမေႃၸွၵ်း ဢၢႆႈယွၵ်း ဢၢႆႈၽဵင်ႇ ဢၢႆႈမေႃလိၼ်ႁိူၼ်းတႂ်ႈ ဢၢႆႈမေႃၸႂ်ႁိူၼ်းၼိူဝ် ဢၢႆႈၽၢၼ် ဢၢႆႈၽၢၼ်လိူဝ် ဢၢႆႈၵွတ်ႇလူင် ဢၢႆႈသူပ်းၵူင် ဢၢႆႈတူႇ ဢၢႆႈၽၢၼ်ဢူႈ ဢၢႆႈၽၢၼ်မႄႈ ဢၢႆႈငိုၼ်းၽႄႈ ဢၢႆႈၶမ်းၼမ် ဢၢႆႈလမ် ဢၢႆႈၶျႃး ဢၢႆႈမီးငိုၼ်းႁႄႈပျႃး ဢၢႆႈမီးငိုၼ်းႁႄႈပျႄး ဢၢႆႈဢဝ်မေး လႆႈသိုဝ်ႉၶူဝ်းပၼ် ဢၢႆႈၸႂ်တၼ် ဢၢႆႈၸႂ်ၼူၵ်ႇ ဢၢႆႈၸႂ်မိူၵ်ႈ ဢၢႆႈပိူၼ်ႈၵျိူၵ်ႈ ဢၢႆႈၵဝ်ၵေႃႈဢဝ် ဢၢႆႈၵေးၵဝ်မဝ်ထွင်ႇ ယွင်ႈဢၢႆႈလႆႈလွင်ႈမႃးပဵၼ်ၽူဝ်ၵဝ် ပႅတ်ႈသၢဝ်ယွၼ်ႉမၼ်းၵျၢၵ်ႈ ဝႃႈၵျၢၵ်ႈဢႃႈမႂ်း မၼ်းပွင်ႇၵျၢၵ်ႈၵမ်းၼႆႉႁေ ၼႆၵေႃႈ ပႆႇပေႇၸႂ်မၼ်းဝႃႈ ဝႅတ်ႉလူင်းၶဝ်ႈႁိူၼ်းမိူဝ်းၵမ်းၼႆႉ ဝႅတ်ႉၶဝ်ႈႁိူၼ်းမိူဝ်းဢႃႈ မႃးမီးႁူဢၢႆႈ မႃးမီးႁူဢၢႆႈ မိူဝ်ႈၸၼ်ဝၢၼ်ႁူ မိူဝ်ႈၸၼ်ပတ်ႉ ဝၢၼ်ႁူ ဝၢၼ်ႁူ ဝၢၼ်ႁူၽူဝ်မၼ်း ၸၼ်ပိုတ်ႇဝႆႉ ၼဵဝ်ဝႆႉၵေႃႈႁိ ၸဵပ်း ၶူးမႃးမီးႁူ ပိူၼ်ႈၵႃႉပိူၼ်ႈၶၢႆ ငိုၼ်းယွၼ်းလၢႆ ပိူၼ်ႈလႆႈၼမ်ႁဵင်မႂ်းၵွၼ်ႇ မႂ်းပဵၼ်ငိူဝ်ႈၶၢႆၵႃႈၸူဝ်ႈလႆႈသၢမ်ပႄႉၵွႆး ၶူးမႃးၼႆႉ မႃးမီးႁူ ၸဵပ်း ယႃႇတၼ်းၼႆႉ ၸဵပ်း ၸဵပ်းၸႃႉ ၸဵပ်း ၸဵပ်းၵေႃႈ မႃးၽႃႇတေလူ ႁူမႂ်းပီးတူၺ်းၼႆမႃး ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈလၢတ်ႈပၼ်မႃး ႁႅင်းမႃးထွမ်ႇၵႂၢမ်းပိူၼ်ႈ ပိူၼ်ႈမႃးထွမ်ႇသေၶၢႆသေၶၢႆ ယၵ်ႉဝၢၼ်ႁူၽူဝ် ဝၢၼ်ႁူ ဝၢၼ်ႁူၽူဝ်မၼ်း လိူတ်ႈပေႃးယႂ်ႇၸိုၵ်းၸိုၵ်းဝႃႈ လိူတ်ႈပေႃးယႂ်ႇၸိုၵ်းၸိုၵ်းလႆႈ မႂ်းႁိုဝ်ဢႃႈ ၸဵပ်းၼႃႇလူး ယႃႇယၵ်ႉၼၼ်ႉလူးဢႃႈ ႁူ ၸဵပ်းၸဵပ်းဢႃႈ ယၢင်ႈလဵၼ်ႈလူင်သူ ယၵ်ႉၸဵပ်းလူင်ၼႆႉ ၵေႃႈဢၼ်ဢဝ်ပီးၵွၼ်ႇ မႂ်းဢၢႆႈ ဢၢႆႈငိူဝ်ႈ ဢၢႆႈငိူဝ်ႈ မႂ်းၶၢႆၵၢႆးမႂ်းမေႃၵေႃႈ ဢၢႆႈလီၼႆႉ ဢၢႆႈၶၢႆၵၢႆး တၢင်းတူဝ်လႆႈသၢမ်ပႄႉ မၼ်းပဵၼ်ငိုၼ်းသႃႇမီးလူး ဢဝ်မႃးၼၼ်ႉသူ သႃႇမီးပဵၼ်ဢၢဝ်ႁဝ်းၵွၼ်ႇ ၸိုဝ်ႈမႂ်း မိူဝ်းဢဝ်ငိုၼ်းႁဝ်း ဢၢဝ်ႁဝ်းၼၼ်ႉပဵၼ်သႃႇမီး ၸိုဝ်ႈမၼ်း ငိုၼ်းသႃႇမီး မိူဝ်းဢဝ်ငိုၼ်းဢၢဝ်ႁဝ်းလူး မိူဝ်းဢဝ်ငိုၼ်းဢၢဝ်ႁဝ်းမႃးလႄႈ တႃမႂ်းၵေႃႈဢမ်ႇတူၺ်း ပိူၼ်ႈၵႃႉပိူၼ်ႈၶၢႆၸိုဝ်ႈ တိုတ်ႉၼင်တႃၽူဝ်ပွႆႇပႅတ်ႈ ၸဵပ်းၸဵပ်းၼေႃႈ ယႃႇၸၼ် ယႃႇၸၼ်ၼင်တႃလႄႈ ၸၼ်ၽႅဝ် မႂ်းၶႂ်ႈဢမ်ႇတူၺ်းပိူၼ်ႈ တၢင်းၵႃႉတၢင်းၶၢႆပိူၼ်ႈ ပိူၼ်ႈၵႃႉပိူၼ်ႈၶၢႆၸိုဝ်ႈ မႂ်းၶႂ်ႈဢမ်ႇတူၺ်းလႃႈ ၸၼ်ပွႆႇပႅတ်ႈ ဢဝ်ၸဵပ်းၼႃႇယူႇ ၸဵပ်းၵႂႃႇယဝ်ႉ ၽႂ်ၸႂ်ႉမႃးၶႂ်ႈငိူဝ်ႈလႃႈ မဵဝ်းမႃလူင် မဵဝ်းတၢမ်ႇတူၺ်းပိူၼ်ႈၼႆႉ မဵဝ်းႁူမ်ႈထွမ်ႇပိူၼ်ႈ ယၵ်ႉသူပ်းႁူဝ်မႃးလီမၢင်ႇၼေႃႈမႃးႁေး ၸူႉၸူႉ ဢူၺ်း ၶဝ်ၵေႃႈပလူးၼႆႉ လိူတ်ႈၵႂႃႇယဝ်ႉမႃး တၢႆၵႂႃႇယဝ်ႉ ပဵၼ်ၵူၼ်းၼႆႉဢႃႈ မေႃလၢတ်ႈမေႃၸႃၼႆႉ ၵႃႉၵႃႉၶၢႆၼႆႉ ႁဝ်းဝႃႈၶၢႆၵၢႆပဵၼ်တူဝ်ၼႆလႄႈ မႃးငိုၼ်းသၢမ်ပႄႉၵႂႃႇမေႃႈ ဢႃးလူဝ်း မႄႈဢွင်ႇၵေႃႈ လူမ်လႄႈမေႃႈ ၸႅၵ်ႇဝႃႈၸႅၵ်ႇဢႃႈ ဢႃးလူဝ်း ၸဵပ်းၸဵပ်းမေႃႈ ၸဵပ်းၵႂႃႇယဝ်ႉမႃး တၢႆၵႂႃႇယဝ်ႉမႃး မေႃႈ ပဵၼ်ၼႆ မႃး ဢႃးလူဝ်း တၢႆယူႇၼႆမႃး ယၵ်ႉၸူပ်းၽူဝ် လိူတ်ႈၼမ်ၼႃႇ ဢဝ်ၵႂၢမ်းပႆတၢင်းၵေႃႈ ၵႂႃႇမႃးသူႇဝၢၼ်ႈႁုင်ၵေႃႈ လိူတ်ႈဝၢင်း သွၵ်ႈမႃးၼွၼ်းၶူတ်ႉယူႇၵႃႈၼွၵ်ႈလႄႈမႃး ၶႅၼ်းၶူဝ်းဝႆႉမေႃႈ လႃႇၵေႃႈ မၼ်းလၢပ်ႇတီႈၸႂ်ဢႃႈ မၼ်းၼွၼ်းၼေႃႈ မိူဝ်ႈတီႈလႅင်းမႃးယဝ်ႉ ၼႃႈပဵၼ် ၸရီႇၵုင်း ၸႃႉၵႂႃႇတၢင်းသဵင်ႈသုတ်း ပွၵ်ႈပူင်းမႃးယဝ်ႉ။ ဢၼ်ပဵၼ်တၢင်းၸႃႉၼၼ်ႉ တူၵ်းၵႂႃႇပၢႆ ဢၼ်ပဵၼ်ပဵၼ်လႄႈ တူၵ်းၵႂႃႇပၢႆၸႃႉၼၼ်ႉ ယဵၼ်းပဵၼ်တူၼ်ႈၶမ်း ၼႆၵေႃႈ လမ်းမၼ်းၵွႆသႂ် မၢင်ႇမၼ်းပလိုင်ၵိုၼ်းငိုၼ်း လႄႈ ယဵၼ်းပဵၼ် တၢၼ်ႇတူၼ်ႈငိုၼ်း ဢိၵ်ႇၽႃႇ ဢိၵ်ႇပႃႇမႃး မႃးဢူႈၵႃႈတၼ်းယဝ်ႉ။ ယဝ်ႉ ဢၼ်ပဵၼ်တၢင်းဢွၵ်ႇ ယဵၼ်းပဵၼ်တူၼ်ႈသႅင်လႄႈၶမ်း။ ယဝ်ႉ ဢၼ်ဢွၵ်ႇတၢင်းၸၢၼ်းၼၼ်ႉ သမ်ႉပဵၼ် ယဵၼ်းပဵၼ်တူၼ်ႈၶမ်းလႄႈငိုၼ်း။ ယဝ်ႉ ဢၼ်ပဵၼ်ပႄႉတၢင်းတူၵ်း ဢၼ်ယၢတ်ႇတေႃႇတၢင်းၶဵင်ႇၼမ်ႉ သမ်ႉဢွၵ်ႇမႃးပဵၼ်တူၼ်ႈၶတိပႃႇ သိူဝ်ႈ ၶိၼ်ႇ ၶူဝ်း ၶဵၼ်းႁူဝ် ႁႃးလူဝ်း ပီႈၸဝ်ႈလီၼႃႇ ပုင်ႇပၼ်မႃးၼႆႉ ထူၼ်ႈယဝ်ႉ ၵမ်းၼႆႉ လွင်ႈမိူဝ်ႈတၢင်းၼိူဝ်လီလိူဝ်ဝၼ်းယၢမ်း ဢၼ်ပဵၼ်တူၼ်ႈငိုၼ်းလႄႈ လွႆးသႅင် တူၼ်ႈၶမ်းလႄႈ လွႆးသႅင်လႄႈ ပုင်ႇတလႃႇ မႃးတူၺ်းတူၼ်ႈပၢႆၸၢၼ်းၼၼ်ႉ ဢၼ်ပဵၼ်ယတၼႃႇ ပဵၼ်ၶမ်းပဵၼ်ငိုၼ်း မႃးတူၺ်းတၢင်းတူၵ်းပူင်း ယူႇတႂ်ႈၶဵင်ႇၼမ်ႉ လႄႈ ထၢၼ်ႇလၢႆးထႃႈပဵၼ် တူၼ်ႈဢၶူဝ်းၼမ်ယၢဝ်း ၵႃႈပဵၼ်လိူင်လႅင်လဵၼ်းလၢႆး လူဝ်ႇပႃးပီႇၵၸႃး ႁၼ်ၸႃးၵေႃႈမီး လၢႆဢၼ်လၢႆမဵဝ်း ၵႅၼ်ႇၸပ်းၸဝ်ႈလႄႈ ပူင်ဝႆႉထုၵ်ႇယုၵ်ႉ ပူင်ဝႆႉပုၵ်ႈယုၵ်ႉၵၼ်ယဝ်ႉ။ ဢဝ်ငဝ်းပလုၵ်ႈယၢပ်ႇယိပ်း ယၢပ်ႇယိပ်းဢိူဝ်ႈ။ ဢၼ်ပဵၼ်တူၼ်ႈငိုၼ်းလႄႈၶမ်းၵေႃႈ မိူၼ်ငၢႆႈ မၢၵ်ႇဝႅၼ် ၵႅၼ်ႇႁူ သၢႆၶေႃး မွင်းၵူၺ်း သွႆးၸေႃး သွႆးၵဵဝ်ႇၼႃႈတွင်း ၼမ်ႉပၢတ်ႇလၢတ်ႈလႆႈ ၶႅမ်ႉၸႃႉ လူဝ်ႇဝႃႈသင်ၵမ်းၼႆႉ ဢႃႈ လူဝ်ႇ ဝႅၼ်ၸၵႃႉ ဝႅၼ် ဝႅၼ်သႆႈၵႆႇၵေႃႈမီး ဝႅၼ်ဢွၼ်ႇ ဝႅၼ်ဢီႈ ဝႅၼ်လူင်ၵေႃႈမီး သမ်ႉပေႃးပဵၼ်သၢဝ်းပဵၼ်သၢဝ်း ဝႅၼ်ၶူတ်ႉဝႃႈ ဝႅၼ်ၸူးဝႃႈ ၸင်ႇတေ ၶမ်းၵွင်ၸႃႉၼႃႇ တၢင်းဢွၵ်ႇပဵၼ်သႅင်မၢၵ်ႇ တလွႆၸွႆႈသႅင်ဝႃႈ ပီႇႁူသႅင်ဝႃႈ ပႃႇမၢတ်ႇႁူသႅင်ဝႃႈ သမ်ႉပေႃးလူၼိုင်ႈလႅင်လႅင် သဵင်ႈၵဝ်ၼႆႉ မိူဝ်ႈဝႃးၼႆႉ သမ်ႉသမ်ႉမႃး မႃးဢၢၼ်ႇမိူဝ်းမႃးႁေ မၼ်းၵေႃႈဢၢၼ်ႇမိူဝ်း ၸၵ်းဢဝ်ထူင်ဝႅၼ်ဢွၵ်ႇၸၢၼ်းမႃး ဢဝ်ပေႃးဝႅၼ်ဢွၵ်ႇၸၢၼ်းမႃး လွမ်ႉတူၺ်းပၢႆၸၢၼ်းမႃး ဢမ်ႇၸႂ်ႈလၢႆးဢဝ်ၼႃႇၼႃႇ ႁၼ်တူၼ်ႈၶမ်းလႄႈ တူၼ်ႈငိုၼ်းၼမ်ႉပူင်းၼႃႇ လူႇမႆႈ မဵတ်ႉၶႂၢႆးတႅင်ၵႃႈ မဵတ်ႉမူ မဵတ်ႉမၢတ်ႈ ဢမ်ႇၸႂ်ႈဝႃႈလူႇ ၼႆႉဝႃႈ မႃးယၵ်ႉၵႂႃႇတၢင်းဢွၵ်ႇၶႃႈၼႆႉ ယၵ်ႉၵႂႃႇၼႆႉ ႁႂ်ႈသမ်ႉၵႂႃႇႁၼ်ထႅင်ႈၵမ်းၼႆႉ ဢၼ်ပဵၼ်တူၼ်ႈသႅင်လႄႈၶမ်းၵမ်းၼႆႉ ႁၼ် ၼႆႉၵေႃႈငၢႆႈ ယၵ်ႉၵႂႃႇတၢင်းတူၵ်း ပႆႇဝႃႈ လူႇႁၼ်ၶူဝ်းထူဝ်းယဝ်ႉၵမ်းၼႆႉ လၢၵ်ႈလဵဝ်တင်းထူင်ဢၼ်မၼ်း ထိမ်ႈဝႆႉပႅၵ်ႉလႄႈ ၽီၽႆးလႅၼ်ႈၶဝ်ႈမိူဝ်းႁႃၽူဝ်ၵမ်းၼႆႉ ၸိူဝ်း ပီႈသၢင်တူဝ် ပီႈသၢင်တူဝ် ဢမ်ႇလုၵ်ႉႁႃႉသူ ဢမ်ႇလုၵ်ႉႁႃႉသူ သူဢမ်ႇလုၵ်ႉႁႃႉ လုၵ်ႉယဝ်ႉ။ သူလုၵ်ႉလူး သူလုၵ်ႉလူးဢႃႈ၊ ယႃႇပေလုၵ်ႉလႃႈလူး၊ ၵႃႈပလၢင်ႇမႃး သူပဵၼ်လုၵ်ႈၸဝ်ႈ။ မိူဝ်ႈၼႆႉ မိူဝ်ႈပေႃးလႅင်းယဝ်ႉ သူဢမ်ႇလုၵ်ႉႁႃႉသူ။ လုၵ်ႉႁဝ်းပႆႇလုၵ်ႉ ၸဝ်ႈလုၵ်ႉသင်။ လုၵ်ႉသင်ၵေႃႈ လုၵ်ႉဢိူဝ်ႈသူ မႃးတူၺ်းႁူသူလူး တွင်းၸိူဝ်းပႆႁႃႉ။ ဢေႃႈ ၶႅၼ်းၼႃႇလူး သူလိူၼ်ပေႃးႁႅင်ႈဢႃႈလူး။ ယႃႇတိမ်ႇၶမ်ႈဝႃႈလူး။ တင်းသူသမ်ႉမူလႄႈ တင်းဢၼ်ႁဝ်းယၵ်ႉဝၢၼ်ႁူဝ်လႄႈ ၸဵပ်းဢႃႈသူ။ မိူဝ်ႈႁဝ်းသမ်ႉမူ ၸဵပ်းဢိတ်း ပေႃးလႆႈဢိုၼ်ယႃၼၼ်ႉ။ ဢိူဝ်ႈ ႁဝ်းတိုၼ်းဝႃႈလူး။ ဢၼ်ႁူသူၼႆႉ ပေႃးတၼ်းၸဵပ်းတၼ်းသမ်ႉမူၼႆ ၶွင်ႁဝ်းတင်းယၵ်ႉတင်းႁဵတ်းလူလူး ၶမ်ႈဝႃးၼႆႉ။ ဢေႃႈ လႄႈ တူၺ်းတႃသူလူး။ ဢေႃႈ တႃသူၼႆႉ တွင်းၸဵပ်းဢိူဝ်ႈသူ။ ၸဵပ်းဢိူဝ်ႈ။ တင်းတႃသူလႄႈ တင်းၶႃသူ ဢၼ်လႂ်ၸဵပ်းလႃႇ၊ မိူဝ်ႈသူသမ်ႉၶႃလႄႈ တင်းႁဝ်းယၵ်ႉတႃၼႆႉ ဢၼ်လႂ်ၸဵပ်းလႃႇသူ။ မိူဝ်ႈႁဝ်းသမ်ႉၶႃလၢႆး ႁဝ်းၸဵပ်းႁႂ်ႈၼႆဢိတ်း။ ၶႃႈပဵၼ်ဝႃႈၼႃႇ ၶႃႈဝႃႈလႄႈတႄႉ ႁဝ်းယၵ်ႉၼႆႉ တၢၼ်ႇၸဵပ်းတၢၼ်ႇၶႃလၢႆးၼႆႉ ၶဝ်ဢမ်ႇႁတ်းယၢႆႉႁဝ်း တင်းယၵ်ႉတင်းႁၵ်ႉၵေႃႈ လူးသူၵေႃႈ။ သူပ်းသူၼႆႉလူး တွင်းၸဵပ်းႁိုဝ်ၼႆႉ။ ၸဵပ်းဢိတ်းဢႃႈ။ ဢေႃႈ သူ တင်းသူသမ်ႉၵူပ်းလႄႈ ႁဝ်းယၵ်ႉၵႆႈသူပ်း ဢၼ်လႂ်ၸဵပ်းဢိတ်းလႃႇသူ။ ဢၼ်ႁဝ်းသမ်ႉၵူပ်း ၸဵပ်းဢိတ်း ၵႆႈသူပ်းၼႆႉဢိတ်းၼႆႉ။ ဢိူဝ်ႈ ႁဝ်းၵေႃႈတိုၼ်းဝႃႈလူး ႁဝ်းႁၵ်ႉသူလႄႈ ႁဝ်းယၵ်ႉၼင်ႇ သူၶႂ်ႈႁူႉ။ မၼ်းပႃးလူၺ်ႈသူၵေႃႈယဝ်ႉ ပီႈသၢင်တေႃႇ မၼ်းပႃးလူၺ်ႈႁဝ်းလူင် ပီႈသၢင်တေႃႇၶႂ်ႈႁူႉ။ ပႃးလူၺ်ႈႁဝ်းၸိူင်ႉႁိုဝ်။ တီႈသူယၵ်ႉႁဝ်းႁဵတ်းၼၼ်ၼႃႇ ႁႂ်ႈပႃးလူၺ်ႈႁဝ်းလႄႈ။ ပႃးလူၺ်ႈၸိူင်ႉႁိုဝ် မိူဝ်ႈႁဝ်းပႆႇဢဝ်ၵၼ် မိူဝ်ႈယၢမ်းၼၼ်ႉ မိူဝ်ႈႁဝ်းတိုၵ်ႉလဵၼ်ႈၵၼ်ႁိုဝ်။ ႁဝ်းယၵ်ႉသူၼႆႉ ၸင်ႇဝႃႈ ယၵ်ႉတၢႆတၢႆလႄႈ ယၵ်ႉတၢႆတၢႆလႄႈ။ သူၸဝ်ႈႁဝ်းယၵ်ႉသူဢဝ်တၢႆၼႆႉ တီႈမိူဝ်ႈႁဝ်းပႆႇဢဝ်ၵၼ်ၸႃႉႁႃႉ။ သူဝႃႈ ပေႃးပႄႉၸဝ်ႈယၵ်ႉတၢႆလႄႈ ယၵ်ႉတၢႆလႄႈ သူမႃးၼႆႉ ႁဝ်းဢိူဝ်ႈ တီႈမိူဝ်ႈႁဝ်းတိုၵ်ႉၶဝ်ႈၵၼ်ၸႃႉႁႃႉ။ ႁဝ်းယၢမ်ႈယၵ်ႉတၢႆလႃႇ သူၶႂ်ႈႁူႉ။ မိူဝ်ႈႁဝ်းတိုၵ်ႉပဵၼ်သၢဝ်ၼၼ်ႉ သူၸဝ်ႈႁဝ်းယၵ်ႉတၢႆၵွႆးၵွႆးႁိုဝ်။ ၼႆႉႁဝ်းႁၵ်ႉသူ ႁဝ်းယၵ်ႉဢဵတ်းလူၼင်ႇဝႃႈၼႆတႄႉ ႁဝ်းယၵ်ႉႁၵ်ႉဢဵတ်းလူၼင်ႇသူၶႂ်ႈႁူႉ။ သင်ၸိူဝ်ႉၸွင်ႇၵၢမ်ႇသူဝႃႈယၵ်ႉတၢႆတႄႉ သူၵေႃႈဢမ်ႇပဵၼ်ၽူဝ်ႁဝ်းလႆႈ ႁဝ်းၵေႃႈဢမ်ႇပဵၼ်မေးသူလႆႈၼေႃႈ ပီႈသၢင်တေႃႇၼေႃႈ။ ၸႂ်ႈ မိူဝ်ႈယၢမ်းၼၼ်ႉတႄႉ ႁၢင်ႈပဵၼ်ႁႄႉၵွင်ႈပေႃးၸဵပ်း မိူဝ်ႈယၵ်ႉတၢၼ်ႇလႂ်ႁၢင်ႈပေႃးၸဵပ်း မိူဝ်ႈပႆႇလႆႈၵၼ်တႄႉ ႁႂ်ႈယၵ်ႉၵၼ်ႁၢင်ႈၸဵပ်း ယၵ်ႉမၢၵ်ႇတႃပေႃးလၼ်ႇ ႁၢင်ႈတီႈၶၢမ်ႇလႆႈလူး။ ၶိုၼ်းလႆႈၵၼ်မႃး ဢမ်ႇပျေႃႇၼႆ ႁဝ်းယၵ်ႉၶႃႈမႃးၼႆ ပီႈသၢင်တေႃႇ။ ပျေႃႇ ဢမ်ႇပျေႃႇၸႂ်ႁႂ်ႈသူယၵ်ႉယဝ်ႉလႄႈ။ ႁဝ်းယၵ်ႉၵေႃႈ ႁဝ်းယၵ်ႉႁၵ်ႉၼင်ႇ တေႃႈႁဝ်းယၵ်ႉၸဵပ်းၸႂ်ႈ။ ႁဝ်းယၵ်ႉတီႈသူၵေႃႈ ႁဝ်းၸဵပ်း သူၸဵပ်းၵူၺ်းၼႃႇ ႁဝ်းဢမ်ႇၸဵပ်းလူင် ပီႈသၢင်တေႃႇ။ ၸဵပ်းၼႃႇ သူတႄႉ။ လုၵ်ႉလႄႈ လုၵ်ႉလႄႈ ဝႃႈတႄႉသူ ႁဝ်းၸူဝ်းသူၵဝ်ႇ မွၵ်ႇမဵဝ်း မွၵ်ႇဢႃႈ ၽႅဝ်ၵၢင်ၸၢၼ်း ႁဝ်းၵွႆႈမွၵ်ႇသူၵႃႈ။ မွၵ်ႇၼႂ်းႁိူၼ်းၼႆႉႁႃႉ။ ၼႆႉ ၽႃႉ ၵေႃႈမွၵ်ႇၵၼ်ၼႂ်းႁိူၼ်းၼႆႉ တေဢမ်ႇမွၵ်ႇဢႃႈ မွၵ်ႇၵၢင်ၸၢၼ်းၼႆႉ။ ၵၢင်ၸၢၼ်းပဵၼ်သင်။ ပဵၼ်သင်ၵေႃႈ တေမွၵ်ႇသူလႄႈ ၽႅဝ်ၵၢင်ၸၢၼ်းၵွၼ်ႇ။ လုၵ်ႉလႄႈ ပီႈသၢင်တေႃႇဢိူၺ်းၸဝ်ႈ၊ လုၵ်ႉလႄႈ ပီႈသၢင်တေႃႇဢိူၺ်းၸဝ်ႈ။ ႁဝ်းဢမ်ႇမီးၶူဝ်းသူပၼ်သူလူး ႁဝ်းတေလုၵ်ႉၵေႃႈ ႁဝ်းဢမ်ႇလူဝ်ႇၶူဝ်းႁၢင်ႈ ႁဝ်းဢမ်ႇလူဝ်ႇၶူဝ်းႁၢင်ႈ။ မိူဝ်ႈလဵဝ်ၼႆႉတႄႉ ၶူဝ်းမိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းဢမ်ႇလူဝ်ႇသူၶႂ်ႈႁဵတ်း။ ဢၼ်ႁဝ်းတုၵ်ႉသူၼၼ်ႉတႄႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈတၢမ်းၺၢၼ်ႇသူ သူတေႁၵ်ႉႁဝ်း ဢမ်ႇႁၵ်ႉႁဝ်းဢေႃႈၼႆ။ ၵေႃႈ ၵႂၢမ်းထူၼ်ႈပိူၼ်ႈဝႃႈ ပေႃးၵူၼ်းၸၢႆးႁၵ်ႉမႄႈယိင်းၼႆ ယွၼ်ႉၼႆသင်ၵေႃႈ ပိူၼ်ႈမၼ်းပၼ်မၼ်းမႅင်ႇၼႆ။ ၵူၺ်းၵႃႈ လႃႈလႃႈ ဢမ်ႇလႆႈသင်မႃးၵေႃႈ ဢမ်ႇလႆႈသင်ၼႆၵေႃႈ သုတ်းတီႈဝႃႈ ဢမ်ႇၸႂ်ႈဢဝ်သင်မႃးၼႆ။ ႁဝ်းႁၵ်ႉသူယူႇ ႁၵ်ႉသူယူႇ ၵႂႃႇသူင်ႇႁဝ်းၵၢင်ၸၢၼ်းၼႆလႃႈ။ ပေႃးသူဢမ်ႇႁၵ်ႉႁဝ်းတႄႉ ႁဝ်းဢမ်ႇၸႂ်ႈပီႈသၢင်တေႃႇ။ လုၵ်ႉလႄႈ လုၵ်ႉလႄႈ ပေႃးသူလုၵ်ႉတႄႉ ႁဝ်းဢမ်ႇမိူဝ်းပႅတ်ႈသူ၊ ပေႃးသူဢမ်ႇလုၵ်ႉတႄႉ ႁဝ်းလူဝ်ႇမိူဝ်းပႅတ်ႈသူၵူၺ်းဢႃႈ။ ပေႃးလုၵ်ႉတႄႉ သူဢမ်ႇမိူဝ်းၼႆႁႃႉၼႆ။ မိူဝ်း ဢဝ်တေႃႇတေလုၵ်ႉဢႃႈ ပေႃးၼၼ်ၵေႃႈ ဢလူဝ်ႇ ၸိတ်ႉၸွပ်ႈၵႂႃႇမူတ်းဢေႈ။ ၸူဝ်းၵႂႃႇၼွၵ်ႈၸၢၼ်းမႃးယဝ်ႉ ပေႃးမႃးမုင်ႈႁၼ်တူၼ်ႈငိုၼ်းတူၼ်ႈၶမ်းတူၼ်ႈၶူဝ်းၼႆႉၵေႃႈ ဝၢၼ်ႁူဝ်ဢၢႆၵေႃႈႁၢႆပႅတ်ႈယဝ်ႉ၊ တႃၸဵပ်းၼႆႉၵေႃႈႁၢႆယဝ်ႉ၊ သူပ်းၸဵပ်းၵေႃႈႁၢႆပႅတ်ႈယဝ်ႉ။ ႁူဝ်ႁၢမ်ႈၸဵပ်းဝၢင်းလႃႇသူ ၵမ်းၼႆႉ တီႈသူႁၢမ်ႈမီးႁွႆးယၢင်ႇယဝ်ႉလႃႈ။ ႁၢႆယဝ်ႉလူး ဢၼ်ႁဝ်းၸဵပ်းၶမ်ႈဝႃးၼၼ်ႉ ပဵၼ်ၼႆ ပီႈသၢင်ႇ ပဵၼ်သၢင်ႇ သူတေဝႃႈသူမျၢတ်ႈႁိုဝ်။ ႁဝ်းၵေႃႈမျၢတ်ႈ သူဝႃႈ မႄႈယိင်း ပေႃးမၼ်းလီၼႆ တၢၼ်ႇသႅင်လီ။ ဢမ်ႇလိူဝ်သူတူၵ်းတၢင်းသီဝၢၼ်ႁူ ပေႃးၸဵပ်းပဵၼ်ဢၼ်ၼၼ်ႉ ႁၢႆၵွႆးမၼ်း၊ တႃၵေႃႈႁၢႆၵွႆးမၼ်း၊ သူပ်းၵေႃႈႁၢႆၵွႆးမၼ်း။ ဢဝ်မႃးလႄႈ ၶူဝ်းၸိူဝ်းၼၼ်ႉ ၵမ်းၼႆႉ ႁဝ်းလႆႈၼိုင်ႈမိူဝ်းၵၢတ်ႇဢိူဝ်ႈ။ ဢဝ်မႃးလႄႈ ဢဝ်မႃးလႄႈ။ ယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၵႂႃႇဢဝ်မႃးပၼ်မေး တီႈၶူဝ်းပူႇၶူဝ်းၽႄ ပေႉၸဝ်ႈဢီႈၼၼ်ႉၼႃႇဝႃႈ။ ဢၼ်လႂ်ၵေႃႈ မၼ်းၶႆႈၼိုင်ႈ၊ ဢၼ်လႂ်ၵေႃႈ မၼ်းၶႆႈၼိုင်ႈ။ ၵူၺ်းၵႃႈ ၼင်ႇႁိုဝ်ပိူၼ်ႈတေဢၢမ်းမၼ်းၼႃႇ ၵမ်းၼႆႉ ပီႈသၢင်ႇတေႃႇဢိူၺ်း ႁဝ်းတေၼိုင်ႈမိူဝ်းၶဝ်ႈၵၢတ်ႇၼႄပိူၼ်ႈ ၶႅမ်ႉၶႅမ်ႉၼႃႇ ပီႈသၢင်ႇတေႃႇၼႃႇ။ မၢၵ်ႇဝႅၼ်ၵႅၼ်ႇႁူဝ်မွင်းၵူၺ်း သွႆးၸူဝ်းၸိူဝ်းၼႆႉၵေႃႈ ႁဝ်းတေၼိုင်ႈႁွႆႈမိူဝ်းၶႅမ်ႉၶႅမ်ႉၼႃႇ။ သူႁွႆႈမိူဝ်းတႄႉ သူႁွႆႈမိူဝ်းတႄႉ မႆႈၸႂ်။ မၼ်းၵေႃႈ ၶႂ်ႈပျႃးၶူဝ်းၼမ်ႁႂ်ႈပိူၼ်ႈၼႃႇ ၵမ်းၼႆႉၼေႃႈ။ သီႇၼိုင်ႈၽိုၼ်ၼႆႉ ပၼ်ပႅၼ်သၢမ်ၼိဝ်ႉ သၢမ်ၼိဝ်ႉၼႆႉ တင်ႈဢဝ်ၶွပ်ႇတိၼ်ၶိုၼ်ႈၼႆႉ ၽႅဝ်မႃးႁူဝ်ၶဝ်ႇပႃႈၼိူဝ်ၼႆႉ ပဵၼ်ၸၢႆးလူင်ၶိုၼ်ႈမႃးၼႆႉ ၶွင်မီး လႅင်မီး လိူင်မီး ၵမ်ႇမီး ၶဵဝ်မီး ၼိုင်ႈၽိုၼ်ၼႆႉ ပၼ်ၽိုၼ်ပႅၼ်သၢမ်ၼိဝ်ႉဝႆႉ ၼိုင်ႈၽိုၼ်ၼႆႉတႄႉ ပၼ်ပႅၼ်သၢမ်ၼိဝ်ႉၼႆၵေႃႈ ႁႂ်ႈပိူၼ်ႈႁၼ်ၸႂ်ယႃႇမၼ်း သိူဝ်ႈမၼ်းၼႆႉၵေႃႈ ပိၼ်ႈၶႅၼ်ပဵၼ်ၶၢၼ်း ၼႆႉႁိုဝ်တႄႉ မၼ်းၸဝ်ႈဝႃႈ ဢိတ်းဢႃႉ ၵူမ်ႈၵူမ်ႈႁူင်ႈတေ ၶူပ်းၶႂ်ႈႁႃႉ ယွပ်ႇတူၺ်း ဝႅၼ်မၼ်းၵေႃႈ တိုဝ်း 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 ပေႃးႁတ်းႁဵတ်းၼႆႉ ၼိဝ်ႉမိုဝ်းမၼ်းၵေႃႈ တဵမ်ၵူႈၼိဝ်ႉ ၵႃႈၵႃႈယဝ်ႉ။ ပီႈၼၢင်းဢေးလႄႈၵႄႈ ၶူဝ်းသူပႄႉလၢဝ်တႄႉ မၼ်းပဵၼ်သၢင်ႇတေႃႇၼေႃႈ။ ပဵၼ်ၼႆ ၽူဝ်ႁဝ်းၵေႃႈ သိုဝ်ႉသၢင်ႇတေႃႇလူး။ ဢဝ်ၽူဝ်ၼႆႉ လူဝ်ႇႁႃၵေႃႉသၢင်ႇတေႃႇ ၶဝ်ၸိူဝ်းၼႆႉ တူၺ်းတႄႉ ၽူဝ်ၼႆႉ တူၺ်းတႄႉ ပေႃးသၢင်ႇတေႃႇမႃး မီးၸိူင်ႉၼႆ ၵဝ်မႃးၵူၺ်းတူၺ်းလႃႈ ႁဝ်းၶႃႈတူၺ်း သိၼ်ပီႈၼၢင်းႁဝ်းၽွင်ႈၼေႃႈ။ သိၼ်ဢႃႇႁဝ်းၽွင်ႈ သိၼ်ပီႈလူင်ႁဝ်းၶႃႈၽွင်ႈ ပီႈၶႅပ်းပႅတ်ႈၼႆၶႃႈၼေႃႈ။ တူၺ်းတႄႉ သူၶႂ်ႈတူၺ်းၸိူင်ႉၼႆ တူၺ်း သူၶႂ်ႈတူၺ်းၽိူၼ်ၼႆ တူၺ်းတႄႉ လိုမ်းတူဝ်ၼႆႉ ၵဝ်မႃးၵူၺ်း မႂ်းမႃးၵူၺ်း ပိူၼ်ႈႁုၼ်ႉၵေႃႈႁုၼ်ႉ ၵဝ်ၵူၺ်းဝႂ်ၵူၺ်း ၵဝ်ၽွင်ႈၵေႃႈၵူၺ်းတူၺ်းသိၼ်မၼ်း ၵဝ်ၽွင်ႈၵူၺ်းတူၺ်းၶႃမၼ်းတႄႉ တေႃႇပႃႇမႆႉ မၼ်းၵေႃႈ ထႃႈပိူၼ်ႈၵူၺ်းတူၺ်းၶူဝ်းမၼ်းလၢႆလၢႆၵေႃႈယဝ်ႉၼႃႇ မၼ်းႁူႉလႄႈ ပိူၼ်ႈဢၢႆႈၽိုၼ်ၼႆႉၵေႃႈ လၢဝ်ၽိုၼ်ၼႆႉ ၶၢႆပၼ်ႁဝ်းၼႃႇ ၽိုၼ်ၼႆႉပၼ်ႁဝ်း။ ပေႃးႁဝ်းမိူဝ်းဝႃႈၼႆတႄႉ ပေႃးၼူၵ်ႉႁုၼ်ႇၼူၵ်ႉၶႆႇ သူမိူဝ်းဝႆႉၼႆႉ ၵႃႈတေပၼ်သူလၢႆလၢႆလႆႈ ႁဝ်းဢမ်ႇထၢပ်ႇၶၢႆ ႁဝ်းဢမ်ႇထၢပ်ႇၶၢႆ ႁဝ်းမီးတူၼ်ႈမၼ်းၼိုင်ႈ ငိုၼ်းၶမ်း ႁဝ်းမီးတူၼ်ႈမၼ်းၼိုင်ႈ ႁဝ်းဢမ်ႇဢဝ်ယၢင်ႇငိုၼ်းၶမ်းသူ။ တူၺ်းလႆႈၽိုၼ်လႃႈၸိူၵ်ႈ မိူဝ်းလိူၵ်ႈဢဝ်လႄႈ ၵႃႈႁိူၼ်းႁဝ်းၼမ်ၼႃႇ ပေႃးၼူၵ်ႉၶႆႇတႃႇႁဝ်းလႆႈပၼ်သူလႆႈ ႁဵတ်းသမ်ႉၶႃႈၸေႇၼႃႇ ၵမ်းၼႆႉ ယဝ်ႉ ဢမ်ႇၸႂ်ႈလၢႆးမၼ်းယဝ်ႉ ၵမ်းၼႆႉ ပေႃးၽႅဝ်ၼႂ်းၵၢတ်ႇမၼ်းၼႃႇ ပီႇႁူၼႆႉၵီႈယဝ်ႉၼႃႇ။ ပေႃးပီႇႁူၵီႈ ဝၢၼ်ႁူၼႆႉ သိုပ်ႇၽတ်းၽတ်းၽိတ်းၽိတ်းယဝ်ႉ ၵမ်းၼႆႉ။ ႁိူၺ်း လင်တႄႉ လိူတ်ႈယႂ်ႇလူင်ယႂ်ႇလူင် မၼ်းထွတ်ႇပီႇႁူမႅတ်ႈ။ ပေႃးထွတ်ႇပီႇႁူမႅတ်ႈ သၢႆၶေႃးသမ်ႉႁူတ်း ၵမ်းၼႆႉ ဢူႈ ႁူတ်းၶေႃးမၼ်းသေ ဢွၼ်ႇဢွၼ်ႇယႂ်ႇယႂ်ႇလႃႈမႆႈ။ ႁႃး ၸႂ်ႈ ၵမ်းၼႆႉ ၼမ်ႉလၢႆးလႆဢွၵ်ႇ ၵမ်းၼႆႉ ပိုတ်ႉသၢႆၶေႃးၶၢတ်ႇပႅတ်ႈ။ ၵမ်းၼႆႉ ဢၼ်ပဵၼ်ဝႅၼ်ႁႂ်ႈႁူတ်းၶႅၼ်မၼ်းၶဝ်ႈတီႈ ၵမ်းၼႆႉ ႁႂ်ႈလႆႈငႃႈႁၵ်းပႅတ်ႈ။ ဢၼ်ပဵၼ်ၼမ်ႉပၢၼ်ႇသမ်ႉႁူတ်း မိုဝ်းမၼ်းဢေႃႈ ၵမ်းၼႆႉ ႁူတ်းၼိဝ်ႉမိုဝ်းၼႆႉ ၶႂ်ႈၶၢတ်ႇမႆႈ သမ်ႉဢဝ်ပႅတ်ႈၼိူဝ်ၵၢင်ၵၢတ်ႇ ဢၼ်ပဵၼ်ၶူဝ်း သမ်ႉၶူဝ်းၶူမ်းၵၢႆႇၵၢႆႇယၢႆးယၢႆးတိူင်ႇတိူင်ႇၼႃႇ ၼိုင်ႈလႆႈ ၼိုင်ႈလႆႈ ၵမ်းၼႆႉ ပႃးသွင်ႇမႃးႁိူၼ်းဢေႃႈ ၵမ်းၼႆႉ မႃးလွၼ်ႉပိုတ်ႇပႆႇလႄႈ မႃးၼိုင်ႈဢဝ်ၶူဝ်းယွင်ႈၶိုၼ်းၼႆႉ ပၼ်ၼႆႉ သၢင်ႇတေႃႇၶိုၼ်းၼႃႇ ၵမ်းၼႆႉ ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ႁဝ်းတေလပ်းႁူလပ်းတႃၵႂႃႇသိုဝ်ႈၼႃႈ ၵမ်းမၼ်းဝႃႈၵေႃႈယဝ်ႉ ပီႈသၢင်ႇတေႃႇ ၶူဝ်းၼုင်ႈသူၼႆႉ ၶူဝ်းၶူမ်းၵၢႆႇၵၢႆႇ ၵွပ်ႈပိူဝ်ႈႁဝ်းလႃႇၵူၼ်းၸၢႆး ထိုင်ၼိုင်ႈၶူဝ်းသူယဝ်ႉ ပီႈသၢင်ႇတေႃႇဢိူၺ်း။ ပေႃးဝႃႈၼႆၵေႃႈ မိူဝ်းလႅၼ်ႈလူင်းႁိူၼ်းၵႂႃႇတၢင်းႁွင်ႇၵေႃႈလႆႈ ၵႂႃႇပွင်ႇႁူးလဝ်ႈလူင်ၵၼ်တီႈလႄႈ ၵႂႃႇတူၵ်းႁူးလဝ်ႈလႄႈ မိူဝ်းၵႂႃႇၶဝ်ႈၽႅဝ်ငၢႆးလၢႆးပုၼ်ႉၼႃႇ။ ၸွင်ႇဝႃႈ မႄႈယိင်းလႃႇၵူၼ်းၸၢႆးငၢႆးလၢႆးပဵၼ်တီႈယူႇ၊ မႄႈယိင်းလႃႇၵူၼ်းၸၢႆးငၢႆးလၢႆးပဵၼ်တီႈယူႇ။ ၵေႃႉလႂ်ၽႂ်သေမဝ်ႇဝႃႈ ၵူၺ်းၵႃႈ ယႃႇပေႁဵတ်းၼင်ႇ ၼၢင်းဢေးလႄႇၵေႇၼႃႇ၊ ယႃႇပေႁဵတ်းၼၢင်းဢေးလႄႇၵေႇသေၵမ်း။ ၵူၼ်းၼႂ်းလေႃးၵႁဝ်းၼႆႉ မိူဝ်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် မိူဝ်ႈလႄႈၵႂႃႇ မိူဝ်ႈထၢၵ်ႇၵၼ်ၵေႃႈထၢၵ်ႇ မိူဝ်ႈတုမ်ႉၵၼ်ၵေႃႈတုမ်ႉ မိူဝ်ႈတိူဝ်ႉၵၼ်ၵေႃႈလႆႈတိူဝ်ႉ။ ယႃႇပေဢဝ်ၵႂၢမ်းပိူဝ်ႉၵႂၢမ်းဝႃႈ သမ်ႇပပႃႇရတႃႇ သမ်ႇပပႃႇရတႃႇ ၽရုတ်ႉတဝႃႇတႃႇ လွင်ႈလႃႇလွင်ႈလင် လွင်ႈလႃႇသမ်ႉၵွမ်ႉၵိုတ်းသမ်ႉၼၼ်ႉ ယႃႇပေလႃႇႁႂ်ႈပေႃးဢဝ်ႁူဝ်တေႃႇတိၼ် ဢဝ်တိၼ်တေႃႇႁူဝ်။ လႃႇၸဝ်ႈလႃႇၽူဝ်ၼႆႉ ယႃႇပေႁဵတ်းပဵၼ်သေၵမ်း။ လႃႇဢၼ်ပဵၼ်ၵူၼ်းၸၢႆး ယႃႇပေႁဵတ်းပဵၼ်သေၵမ်း။ တၵႃႇမၼၢင်းယိင်း ထိင်းတူဝ်ထိင်းၸႂ် ထိင်းတူဝ်ထိင်းၸႂ် ထိင်းထူပ်း ထိင်းသူပ်းၵေႃႈလႆႈထူပ်းငရၢႆး မိူၼ်ၼင်ႇၼၢင်းဢေးလႄႇၵေႇလႃႇ ၵူၼ်းၸၢႆးငရၢႆး ပဵၼ်တီႈယူႇၼႆႉ ဢဝ်ၼႆႉသွၼ်ၸႂ်သေၵမ်း။ ၵူၺ်းၵႃႈ တႃႇၼသႃႇမိၼႆႉ ပဵၼ်မႃးယဝ်ႉ။ ၵမ်းၼႆႉ ၶုၼ်ႁေႃၶမ်းသမ်ႉယိၼ်းသတၢင်းဝႃႈ ႁႃး ဢၢႆႈသၢင်ႇတေႃႇ တူၼ်ႈငိုၼ်းတူၼ်ႈၶမ်း ၽုတ်းၽီးမိူင်းမၼ်းဝႃႈ ၶႃႈဢဝ်မူႇမၢတ်ႈၵူၼ်းၽွင်းမိူင်းၶဝ် ၵူၼ်းတင်းသဵင်ႈၶဝ် ၶဝ်ၸိူဝ်းၼႆႉ သူၵႂႃႇႁႃဢဝ်တူၼ်ႈငိုၼ်းတူၼ်ႈၶမ်းမႃး ဢဝ်ႁဵတ်းဢဝ်မႃးလူင်ႁဵတ်းလူး ယဝ်ႉ ပိူၼ်ႈၵေႃႈၵႂႃႇယဝ်ႉ ၵမ်းၼႆႉၼေႃႈ။ ၼမ်ၼႃႇယဝ်ႉ ပိူၼ်ႈၵႂႃႇႁႃဢဝ်တူၼ်ႈငိုၼ်းတူၼ်ႈၶမ်းမႃး ၽႅဝ်ၵႃႈႁၢင်ႈၵႃႈႁေႃယဝ်ႉ ပိူၼ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ တွင်ႈသေႃးၵႂၢတ်ႇပိူၼ်ႈၼႆလႄႈဝႆႉ မႃးႁဵတ်းယဝ်ႉ ၵမ်းၼႆႉ ႁဵတ်းၵႂႃႇႁိူၼ်းလူင်မၼ်းပၼ်ၼႆဝႆႉ ၸဵတ်းလင်ႁူမ်ႈပိုၼ်း သိုဝ်ႇၵၢင်ႈ သိုဝ်ႇပႅၼ်ႈၵၢင်ႈပႅၼ်ႈ သိုဝ်ႇပႅၼ်ႈၵၢင်ႈပႅၼ်ႈ ၸဵတ်းထၢၵ်ႈ ၵႄႈယဝ်ႉ ၵမ်းၼႆႉ တူၼ်ႈငိုၼ်းတူၼ်ႈၶမ်း သၢမ်တူၼ်ႈ ပၵ်းဝႆႉ တူၼ်ႈပတေႇသႃႇ ၼႂ်းမိူင်းပဝပႄႇၵျီးၼႆႉ ပိူၼ်ႈပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းသင်ယဝ်ႉ ၽႂ်မီးၶူဝ်းယွၵ်ႇၶူဝ်းယူႇၼႆၵေႃႈ ပႅတ်ႈသဵင်ႈသဵင်ႈလႄႈ မႃးယွၼ်းၶူဝ်းမႂ်ႇ သတ်ႉထႃႇ ၸႃႇၵ ပႃႇရမီႇ ႁူဝ်ယွၵ်ႇၽေးၸွၼ်း ၵူၼ်းယွၼ်းၵူၼ်းၽၢၼ် သမ်ႉပေႃးဢမ်ႇမီးၵၢၼ်ယဝ်ႉ မိူင်းၼႆႉ ပိူၼ်ႈပေႃးလဵင်ႉၵိၼ်ၶူဝ်းမႂ်ႇတင်းမိူင်းယဝ်ႉ ၵွပ်ႈပိူဝ်ႈၼႆ ၸင်ႇဝႃႈ တႃႇၼသႃႇမိၼႆႉ လီသေပိူၼ်ႈယဝ်ႉၼေႃႈ။ တၵႃႇၶဝ်ဝႃႈ ဢၢႆႈဢၼ်လႆႈလူႇငိုၼ်းသၢမ်ပေႇၼၼ်ႉ မၼ်းလႆႈၶၢႆႁေႃႇၶဝ်ႈ မႃးပဵၼ်ၸဝ်ႈႁေႃၶမ်း။ ဢၢႆႈဢၼ်လႆႈလူႇႁေႃႇၶဝ်ႈၼၼ်ႉ မၼ်းလႆႈဢဝ်ငိုၼ်းမၼ်းသိုဝ်ႉသၢမ်ပေႇ မႃးပဵၼ်သထေးၸဝ်ႈၶိုၵ်ႉၶႃႈ။ ၵူၼ်းႁဝ်းၼႂ်းလေႃးၵႃႉၼႆႉ ဢဝ်ၼႆႉတၢၵ်ႇပဵၼ်တႃႇၼသႃႇမိလႄႈ တၵႃႇၶဝ်လႆႈလူႇၵၢၼ်လူႇၵျွင်း သဵင်ႈဝႃႈ ဢဝ်ၸႂ်ၸေႇတၼႃႇ သႂ်ႇဢဵၼ်သႂ်ႇႁႅင်း သႂ်ႇၼႂ်းမွၵ်ႇႁူဝ်ၸႂ် ၽႂ်မၼ်းၵူႈၵေႃႉ လႆႈလူႇလႆႈတၢၼ်း။